လွင်းဢေႃႈ မုၼ်ၶမ်းၶႅၼ်ႇၸဝ်ႈလုၵ်ႈဢွၼ်ႇ ဢွၼ်ၵၼ်တုင်းသႂ်ႇ ၶုၼ်ႁဝ်းၶဝ် ပဵၼ်လူင်တေႇပႃႇရၼသီႇ ပိုၼ်ႉၸႄႈၵၢင်မိူင်း ၸဝ်ႈတူၵ်းၸွမ်ပဵၼ်ၸၢႆး ၼႃႈၼႂ်းၶႆႈၵႂႃႇတႃႇ ထမ်ႇမတေႇသၼႃႇ တေႃႇၸဝ်ႈၶႃႈ ၼေႃႇလွင်းၽြႃး ပႃႇၼႃႇသႅင်ၶမ်း ယၢင်ႇဢလွင်းၵႅၼ်ႇလူင်းမႃး လႄႈ ၽိတ်ႉထပႃႇရမီႇ မီးယူႇၼင်ႇၼႆၼိုင်ႈ။ ဝၼ်းဢၼ်ၼၼ်ႉ ပၢၼ်သႅင်ၶမ်း ယၢင်ႇၽြႃး ၸဝ်ႈၼွင်ႉၵၢင်ၸွင်ႇ သဝတ်ႉတီႇ ယႃႇၼႃႇၸဝ်ႈၶႆႈၸၢတ်ႈ လၢတ်ႈမိူၼ်လူင်း မိူဝ်ႈလၢတ်ႈမိူၼ် လွင်းတေႃႇၽြႃးပဵၼ်ၸဝ်ႈ လူင်းတေႇပႃႇရၼသီႇ ၽႂ်ၵေႃႈ ပေႃးတွင်းယဝ်ႉ ၼင်ႇဢေႈ ၸဝ်ႈတွင်ႇၶႆႈလၢတ်ႈ ၸွင်ႇယႃႇတဵမ်လႂ် ၼႄပၼ် ပၢၼ်သႅင်ၶမ်း ယၢင်ႇဢလွင်း ယၢမ်းၽွင်း မွၵ်ႇလႅင်ၸႂ် ပၢႆႇမွၵ်ႇလႅင်ၸႂ် လႆႈၸႅင်ႈတၢင်းသဵင်ႈလႄႈ ယၢမ်းၼၼ်ႉ ယၢမ်းမီးမိူင်းလူင်ႁၢင်ႈ မိူင်းၶမ်းၵေႃႈႁိူင်းသႂ် ပႃႇရၼသီႇတီႈ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ လၵ်ႉသၼႃႇၵူၼ်းၵေႃႈ ဢမ်ႇၵဵတ်ႇမီးၵႃႈလၢႆသိင်ႇလၢႆ သွင်ပုၼ်ႈယဝ်ႉ။ ၼႆႉ ၵမ်းၼႆႉ လွင်းၽြႃးၸဝ်ႈ တေၶႆႈလွႆးလွႆးဢႃႈ။ ၼႂ်းၵႃႈမိူင်းပႃႇရၼသီႇ တေၵီႈဝႃႈ ၵူၼ်းမီးၼမ်ႁေ ၵူၼ်းၽၢၼ်ဝႃႈ ၵူၼ်းႁဵတ်းၵၢၼ်သမ်ႉ ၼမ်ႁေ သထေးဝႃႈ မိူင်းၼၼ်ႉ။ မိူင်းၵတ်းဢေးယဵၼ်ၸႂ်ဝႃႈ ၵႃႈၽႂ်ၵႆႈၵၢင်လႆႈၵႂႃႇ ဢမ်ႇမီးၽူႈလၢၼ်ႇလၵ်ႉၵူၼ်းၸူၼ် ဢဝ်ၵူၼ်းဢူၼ်ႈၵဝ်း ၵူၼ်းလႆႈမဝ်းလႆႈတုၵ်ႉ မိူင်းၼၼ်ႉ မီးလွင်ႈတၢင်းသုၵ်ႉသၵ်ႉ ၵူၼ်းလႆႈႁၵ်ႉၵၼ် မွင်းႁၼ်ၵၼ် ၵေႃႈႁွင်ႉၵၼ်ၵိၼ်ႁဵတ်း ႁွင်ႉၵၼ်ၶိုၼ်ႈမိူဝ်းႁဵတ်းၶႅၵ်ႇ ဢၢင်ႈထၢင်ႇတႂ်ႈထိုင်ၼိူဝ် မိူင်းဢမ်ႇဢိုပ်းၵိုဝ်ဢိုပ်းၶဝ်ႈ ၵူၼ်းထဝ်ႈပေႃးထၢၼ်ႈၶႂ်ႈၶိုၼ်းၼုမ်ႇ လင်ႁိူၼ်းသတ်းၵၼ် ႁဝ်းၵေႃႈတၢတ်ႇၶၢပ်ႈပႅၼ်ၶၢပ်ႈတေႃႇ ပေႃးလွင်ႈတၢင်းပျေႃႇ မိူင်းပႃႇရၼသီႇၵေႃႈဢမ်ႇမီး။ မိူင်းၼၼ်ႉတႄႉ မိူင်းၼၼ်ႉပျေႃႇပိူၼ်ႈသဵင်ႈသဵင်ႈ ၵၢၼ်ၵေႃႈဢမ်ႇပေႃးမီးယၢင်ႇ မီးၵၢၼ်ႁႆႈၵၢၼ်ၼႃးႁေ ၵၢၼ်သူၼ်ႁေ ၵၢၼ်ၵႃႉၵၢၼ်ၶၢႆႁေ ၼႆၵွႆး ၼႆၵွႆး ဢမ်ႇမီးသိုၵ်း ဢမ်ႇမီးဢၼ်တိုၵ်း ဢမ်ႇမီးဢၼ်ၽၼ်း ဢမ်ႇမီးဝၼ်းၼၼ်ႉၵႂႃႇၸူးၵၼ်ၼႆ ဝၼ်းၼႆႉၵႂႃႇၸူးၵၼ်ၼၼ်ႉၵေႃႈ ပဵၼ်ပၢၼ်ၼႆႉ တီႈၼၼ်ႉၵေႃႈ ပဵၼ်တီႈၼႆႉ ပၢၼ်ၼၼ်ႉ မီး မိူၼ်ၼင်ႇပၢၼ်ႁဝ်းမိူဝ်ႈလဵဝ် ပၢၼ်ႁဝ်းမိူဝ်ႈလဵဝ်ၵေႃႈ ပႃႇတီႇၵေႃႈၼမ် ၵူႈပွၵ်ႈတႄႉ ပေႃးဝႃႈပႃႇတီႇတႄႉ ပိူၼ်ႈတေႁဵတ်းႁႂ်ႈသူၼ်ၼႃႇ ပေႃးဝႃႈပိူၼ်ႈပႃႇတီႇတႄႉ ႁဵတ်းႁႂ်ႈၵေႃႈတေႁဵတ်းသူၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉတႄႉ ပႃႇတီႇၵျေႃႇ ၵႃႈပၢၼ်ပၢၼ်မိူင်းမိူဝ်ႈလဵဝ်ၼႆႉ ၵႃႈပႃႇတီႇၵျေႃႇ မိူဝ်ႈၵူႈပွၵ်ႈဝႃႈပဵၼ်ပႃႇတီႇတႄႉ မၼ်းပေႃးၵျေႃႇ ၵေႃႈလႆႈသႂ်ႇၶဝ်ႈသႂ်ႇငႃး မၼ်းပဵၼ်မၼ်းၵျွင်းၵၼ်မႃးၼႃႇ။ မိူၼ်ၼင်ႇၽူၼ်ငိုၼ်းၽူၼ်ၶမ်းၵေႃႈ တေပဵၼ်ၼၼ်ၵေႃႈ မိူဝ်ႈၵူႈပွၵ်ႈဝႃႈ ၽူၼ်ငိုၼ်းၽူၼ်ၶမ်းတူၵ်းလႄႈ လႆႈၵဵပ်းဝႆႉၼႃႇ ၵေႃႈလႆႈပေႃးၽူၼ်ငိုၼ်းၽူၼ်ၶမ်းတူၵ်းမႃး လႆႈၵဵပ်းပၼ်ပၼ်ပိူၼ်ႈၼၼ်ႉၼႃႇ။ ငိုၼ်းတူၵ်းမႃးဝႃႈ ၼႆႉ လႆႈၸူၵ်းဢွၵ်ႇၼႂ်းထူင်ပၼ်ပိူၼ်ႈၼႃႇ မိူဝ်ႈလဵဝ်။ မိူဝ်ႈၵူႈပွၵ်ႈ ပေႃးငိုၼ်းတူၵ်းမႃး လႆႈၵဵပ်းသႂ်ႇထူင်ၼႃႇ ၵဵပ်းဢဝ်တိုၵ်းၶဝ် ၵဵပ်းဢဝ်ၵၢင်ႇဝႆႉလူး ၵူႈပွၵ်ႈ။ ဢလွင်းၶဝ်ပွၵ်ႈဝႃႈ ၽူၼ်ငိုၼ်းၽူၼ်ၶမ်းတူၵ်းဝႃႈၼႆ ၵဵပ်းသႂ်ႇၵၢင်ႇသႂ်ႇတိုၵ်းၶဝ်ဝႆႉ သႂ်ႇထူင်ၶဝ်ဝႆႉ ပေႃးပေႉဝႆႉ ပေႉဝႆႉလူး။ မိူဝ်ႈလဵဝ်ၼႆႉ မွင်းတူၵ်းမႃး ႁႃႈပျႃးတေႃႇ 50 ပေႃးလႆႈမႃး ၸူၵ်းၼႂ်းထူင်ဢွၵ်ႇ တီႈလဵဝ်ၼႆႉ ၶွင်မၼ်းမိူၼ်ၵၼ်ၼၼ်ႉလႄႈ။ ပႃႇရၼသီႇ တေႇၵီႇၼႆႉ မီး မိူဝ်ႈၽူၼ်ငိုၼ်းၽူၼ်ၶမ်းတူၵ်းလႄႈ ဢဝ်ဢွၵ်ႇထူင် မီးတူၵ်းလႄႈ ဢဝ်ၶဝ်ႈထူင်ဝႆႉ။ လူဝ်ႇၵျႃႉ ဝၢၼ်ႈၵေႃႈဢမ်ႇၵိူင်ႇ မိူင်းၵေႃႈဢမ်ႇသုၵ်ႉ ၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈၼွၼ်းၶိင်ႇလႂ်ၼွၼ်း ဝၢၼ်ႈဢမ်ႇၶွၼ်း မိူင်းဢမ်ႇၶဝ်ႈ မႃဢမ်ႇမေႃႁဝ်ႇ ၵႂၢႆးဢမ်ႇမေႃတေႃး ဝူဝ်းဢမ်ႇမေႃပိတ်ႉ မႃႉဢမ်ႇမေႃၶူပ်း။ လူဝ်ႇၵျႃႉၼႃႇ ၵျႃႉၼႃႇ မိူင်းပႃႇရၼသီႇ တေႇၵီႇလူင်ၼႆႉ ပႃႇရၼသီႇ တေႇၵီႇ ၵူၼ်းမီးၵွႆလိူဝ် ယေးၵိူဝ်ပႃးပဵၼ်တၢၼ်း ပဵၼ်တၢၼ်းၼႃႇ မိူဝ်ႈၸဝ်ႈသၼ် ပျေႃႇသဝႃႇသႂ်ႇယဝ်ႉ။ ပႃႇရၼသီႇ မဵဝ်းဢယႃႇ ဝၢၼ်ႈမၢတ်ႈ ဝၢၼ်ႈယၢတ်ႈမိူင်းပျေႃႇ သၢင်ႈတေႃႇတႄႉၼေႃႈ သေၶႃႈ တဵမ်ၼွၵ်ႈတဵမ်ၼႂ်း မိူင်းၼၼ်ႉ ၵျႃႉၵေႃႈၵျႃႉယဝ်ႉ မႃႉၵေႃႈဢမ်ႇတိ ၵႂၢႆးၵေႃႈဢမ်ႇပတ်း ဝူဝ်းၵေႃႈဢမ်ႇၸၢင်ႈတေႃႇၽႂ်။ တီႈၼၼ်ႈၵေႃႈ ယဵၼ်ၶႅၼ်းၼႆႉ ၶိင်ႇၶိုၼ်းၼႂ်မၼ်း ငၢႆႈငၢႆႈ ၵူၼ်းၵဝ်ႇပေႃးဢမ်ႇယွၼ်းပၢႆႈ မီးႁၢင်ႈၼႃႇမၢႆ ၶဝ်ၵေႃႈပျေႃႇသူးၸၢတ်ႈ ဢမ်ႇၸႃႉလၢတ်ႈမၼ်းယဝ်ႉ ၵူၼ်းထၢၼ်ႈပေႃးၵႅၼ်ႇၵူဝ်ထဝ်ႈ ဝႃႈၵူဝ်ထဝ်ႈၵူၺ်း။ ၵျႃႉၼေႃႈ မိူင်းပႃႇရၼသီႇ တေႇၵီႇၼႆႉ သင်ႁဝ်းၵႂႃႇလႆႈယူႇမိူင်းၼၼ်ႉၼႆၵေႃႈ ဝၢၼ်ႈယႂ်ႇမိူင်းလူင်တႄႉတႄႉ ပၵ်းမူပေႃးတၼ်းမူ ပၵ်းမူပေႃးတၼ်းမူႁၢတ်ႈဝႃႈ ပၵ်းၵၢတ်ႇယွတ်ႈယၢႆးဝႃးဝၢႆးဝႃႈ ၵူၼ်းၵဝ်ႇၼႆႉ တိုၼ်းပၢႆႈ ၵူၼ်းမႂ်ႇ မီးတီႈယူႇၶႃႈ မီးတီႈယူႇၶႃႈၼႆ ၵဝ်မႃးမိူင်းမႃး ၵဝ်မႃးမိူင်းမႃး ၼႃးၶဝ်ၵေႃႈမီးၶွၼ်ႇၼႃႇ မၢင်ၵေႃႈပူင်း ႁူင်းၵေႃႈၵွၼ်ႇၼႃႇ ၸိူင်ႉၼႆၵေႃႈ တူဝ်ပႃးႁဵတ်းၼႃးၵေႃႈ ဢမ်ႇယၢပ်ႇ ၸိူင်ႉႁိုဝ်ႁၢပ်ႇၵေႃႈ လႆႈပဵၼ် 100 ႁၢပ်ႇ 400 ႁၢပ်ႇ လူဝ်ႇၵျေႃႇၵျေႃႇ မိူင်းၼၼ်ႉတႄႉ ၼႃႇ ၶၢဝ်းပေႃးၶၢဝ်းၽူၼ်ၼၼ်ႉ ယင်းယွႆႈယွႆႈ ပေႃးလႆႈႁွင်ႉ လွင်ႈလႆႈၶဝ်ႈႁႆႈ ဢၼ်ပိူၼ်ႈမႃးဢွၵ်ႇမႃး ပဵင်းလင်ၼူၵ်ႉၵူႈမႃး ထူမ်ႈလင်ၼူၵ်ႉၵူႈမႃး ပေႃးလႆႈႁွင်ႉ ၵျေႃႇၼႃႇၼႃႇ ပီႈၼွင်ႉၸဝ်ႈႁႆႈၸဝ်ႈသူၼ် ၶဝ်ၵၼ်ၼင်ႈၼႂ်းထဵင်ထႅင်ႈထႄႉႁွင်ႉ လၢၵ်ႈဢဝ်မႆႉမႃးတွႆႇ ႁဵတ်းမေႃးၵၢၵ်ႇသဵင် ၵိၵ်ႉၵလွၵ်ႉ ၵိၵ်ႉၵလွၵ်ႉ ဢၼ်ၶူၼ်မၼ်း ၼမ်ႉႁူၺ်ႈၼႃႇ ၸႃႉ ၼမ်ႉႁူၺ်ႈၸႂ်ၶႃႈ ယႃႇၸိၵ်းၸွၵ်း ၸိၵ်းၸွၵ်း ၼွၼ်းၶႃသေၶႃႈႁမ်ႉ တွင်ႈလိတ်ႈယၢဝ်းလူင်ၼႆႉ လူဝ်ႇ ၵျေႃႇၼႃႇ ၵူႈပွၵ်ႈၼႆႉ လူဝ်ႇ တေပီႈၼွင်ႉၸဝ်ႈၼႃးၶဝ်ၵေႃႈပျေႃႇ ပီႈၼွင်ႉၸဝ်ႈႁႆႈၶဝ်ၵေႃႈပျေႃႇ။ ႁိူၼ်းၵေႃႈ ပေႃးၵေႃႇဢုတ်ႇၵေႃႇၶၢၼ်ၵေႃႈ ယေႃးႁိူၼ်းၵူၼ်းၽၢၼ် သမ်ႉမီးလင်ၼိုင်ႈ။ ႁိူၼ်းၵူၼ်းၽၢၼ်ၼၼ်ႉ ၽၢၼ်တီႈၽၢၼ်ဝႃႈ မီးယူႇတၢင်းႁွင်ႇဝဵင်း။ ၵူၼ်းၽၢၼ်ၶၢၼ်ၸႂ် သုတ်းတွၼ်းယွၼ်းၵိၼ် ၵွႆးၵွႆး ပေႉၽၢၼ်မွႆးမဝ်ႇသႃႇ ၽၢၼ်တႄႉၽၢၼ်ဝႃႈ တူၼ်ႈတၢင်ႇသိုဝ်ႈ တုၵ်ႉၵတႃႇၽၢၼ်ၶႅၼ်း ၵွႆးၵႃႈ ၽူဝ်ၵေႃႈဢမ်ႇၶီလၵ်ႉ မေးၵေႃႈဢမ်ႇၶီပႅတ်ႈ လၢႆထႃႇဝၼ်းသၢႆ သွင်ၶႃပဵၼ်ၽူဝ်ပဵၼ်မေးယူႇဝႃႈ ၵႂၢမ်းမၵ်းမၢႆႁူမ်ႈမူၼ်ႈၵၼ်ယဝ်ႉၼႆ။ ၶႃႈၽူဝ်မေးႁၵ်ႉၵၼ်ၼႃႇ ႁၵ်ႉၵၼ်ၼႃႇ။ ဢႃႈ ႁိူၼ်းဢွၼ်ႇၶႃၵေႃႈ ထေႃႈယေႃႈ မေႃႈၵေႃႈဝၢင်း ၵၢတ်ႇၵေႃႈဝိၼ်ႇ သိၼ်မူၼ်ႇၵူၼ်ႈသွမ်ႇ ၼွၼ်းၵွမ်ႈၵၼ်ၵူႈၶိုၼ်း ၵူႈၶိုၼ်း ၵဝ်ၶႃႈၵေႃႈ ႁၵ်ႉၵၼ်ၼႃႇ။ ၸေးၸိမ်ႇ ဢယႃႇၽၢၼ်ႇတႃႇလႄႈ ပဵင်းၸဝ်ႈႁေႃၶမ်းၵေႃႈ တၢင်းပျေႃႇလႄႈ ပဵင်းၸဝ်ႈႁေႃၶမ်းၵေႃႈ ၸဝ်ႈႁေႃၶမ်းၵေႃႈ ၼင်ႈၼိူဝ်ၵူႇယူႇၼိူဝ်ၵွပ်ႇ ႁူမ်ဢူၼ်ႈယုမ်ႇယုမ်ႇၼႆၵေႃႈ ဢုမ်ႈၼၢင်းဢႅတ်ႉၵႃႉမႆႈၶီႇၵေႃႈ ႁဵၼ်းၵေႃႈ တီႈယဝ်ႉမၼ်း ၶႃႈဢမ်ႇလႆႈႁၢင်ႈ ၶႃႈၽၢၼ်ၶႃႈယၢၵ်ႈ ၼွၼ်းၼိူဝ်ၽၢၵ်ႇၵေႃႈ ၶႃႈသမ်ႉၵွတ်ႇၵၼ် မိူၼ်ၸဝ်ႈႁေႃၶမ်းၵေႃႈ မိူၼ်ၵၼ်ၼႃႇ။ မီးၼၼ်ႉၵေႃႈ ပဵင်းၸဝ်ႈႁေႃၶမ်းလႆႈၼႆလႄႈ လႄႈႁဵတ်းၼၼ် ပဵင်းဢိတ်းမဵဝ်း ဝႆႉၵႃႈတၢင်းမႆႈၸႂ် မီးဢိတ်းမဵဝ်း တၢင်းမႆႈၸႂ်ၼၼ်ႉ မီးတႄႉ ဝူဝ်းၵူဝ်ဝူဝ်းမႃး ၵူဝ်ၵႂၢႆးမႃး မီးလူး၊ ၵူဝ်မႃးဢမ်ႇလႆႈမႃး မီးလူး၊ ၵူဝ်မူဢမ်ႇလႆႈဢွႆႇ မီးလူး၊ ၵူဝ်ၵႆႇဢမ်ႇလႆႈလဵင်ႉ မီးလူး၊ ၵူဝ်ပဵတ်းဢမ်ႇလႆႈဢဝ် မီးလူး၊ မီးမဵဝ်း မႆႈၸႂ်မဵဝ်း ၶႂ်ႈလုၵ်ႉၸဝ်ႉလုၵ်ႉ ၶႂ်ႈလုၵ်ႉလႃႈလုၵ်ႉ ၵျႃႉႁိုင်ၵဝ်ႇ မီးယၢင်ႇၵေႃႈ ၵျႃႉႁိုင်ၵဝ်ႇ မီးယၢင်ႇ ႁိူၼ်းယွၵ်ႇထေႃႇယေႃႈ ႁိူၼ်းၵေႃႈၵႅပ်ႈဢႅပ်ႇဢႄ ႁိူၼ်းဢွၼ်ႇၵၢင်မီးဝၢင်း ပေႃးၽူၼ်မႃးၼႆႉ မိူၼ်ယူႇၵၢင်ပၢင်ႇ ႁိူၼ်းႁၢင်ႈ ႁိူၼ်းလႅင်း ႁိူၼ်းၶွင်ႈၶီႈၶွင်ႈၶႅင် ပေႃးၼိုင်ႁႅင်းဢဝ် ၸွမ်သၼ်ႇၸမ်ႉၸမ်ႉဢႃႈ ၸွမ်သၼ်ႇၸမ်ႉၸမ်ႉဢႃႈ။ မၼ်းလႆႈၼၼ်ႉၼႃႇ ႁိူၼ်းၶႃႈၽူဝ်မေးၵေႃႈ မီးဝၢင်း ဝႃႈပႃးတၢင်း ႁိူၼ်းၵၢၼ်ၶဝ်ႈၵၢၼ်ဢွၵ်ႇ လူဝ်ႇ ႁႃယွၼ်းၵိၼ်ပိူၼ်ႈၼၼ်ႉၵေႃႈ ၶႃႈၵေႃႈ ၵိၼ်ၸၢင်ႈဢၢင်ႈၸႅင်ႈ ယၢၵ်ႇမႆႉႁႅင်ႈ ၽၼ်းမႆႉလိပ်း ႁႃလူဝ်ႇ ဢဝ်ၼၼ်ႉႁဵတ်းငိုၼ်း ဢဝ်ၽိုၼ်းႁဵတ်းၶဝ်ႈ ထုၼ်ႇဢဝ်ၽိတ်းၵိူဝ် ပေႃးလိူဝ်ၼႆၵေႃႈ သိုဝ်ႉၵိၼ်တၢင်းၵိၼ်တၢင်းယမ်ႉ တေႃႇတေႃႇတၢၼ်ႇတၢၼ်ႇ ၺၢၼ်ႇၽႂ်ၺၢၼ်ႇမၼ်း ဢမ်ႇဢိုပ်းႁေဝၼ်း လႆႈၵိၼ်ဢိတ်းဢိတ်းဢီႈဢီႈ ၵေႃႈလႆႈၵိၼ်ၸဝ်ႉ လႆႈၵိၼ်လႃႈ လႆႈၵိၼ်လိုၵ်ႉ ၼေႃႈ။ ၸၢင်ႈ ၶႃႈၽူဝ်မေးၵေႃႈ ယူႇလူၺ်ႈၵၼ်ၼႆႉၵေႃႈ ၶၢမ်ႈၽိတ်းၵၼ်ၼႆႉ ပေႃး မိူၼ်ၵူၼ်းႁဝ်း မိူဝ်ႈလဵဝ် ၵူၼ်းႁဝ်း မိူဝ်ႈလဵဝ်ၵေႃႈ ၼိုင်ႈၽၢၼ်ၼိုင်ႈ ယူႇလူၺ်ႈၵၼ် ၽိတ်းၵၼ်ၼႃႇ၊ ၵူႈပွၵ်ႈ ၼိုင်ႈၽၢၼ်ၼိုင်ႈ ယူႇလူၺ်ႈၵၼ် ၶႅၼ်းႁၵ်ႉၵၼ်ၼႃႇ။ လႆႈမႃးဢေႇဢေႇဢေႇ ၽူဝ်လႆႈမႃးၵမ် မေးလႆႈမႃးၵွၵ်း ဢဝ်မႃးၶွၵ်ႈၶႅၵ်ႇ ႁႂ်ႈၸူးၵၼ်ၵိၼ်ဢိမ်ႇႁေ ၼွၼ်းႁေ မိူင်းလႅင်းမႃး ၸဵၼ်ႇၸႃႇတူၺ်း ႁႂ်ႈလႆႈယွၼ်းလႆႈ ဢေႇၼႆ။ မေးၵေႃႈ ပႃးထူင်ၶီႈလူင်ၵေႃႈ ၽၵ်းပႅင်းႁေ ယိူဝ်ႉၵႂႃႇႁႃၶေႃႁႃယွၼ်း မၢင်ပွၵ်ႈၵေႃႈ ႁႃမွၵ်ႇႁႃတွင်မႃးလႅၵ်ႈၵိၼ်ၼေႃႈ။ ယဝ်ႉ ၵမ်းၼႆႉ ပႃႇရမီႇဢလွင်းႁဝ်း ယၵ်ႉတူၺ်းမႃး မိူင်းၶူင်းၵၢင် ၵမ်းၼႆႉ ဢေႃႈ ၵမ်းၼႆႉ လုၵ်ႈလႆႈမိူဝ်းတူၵ်းပဵၼ် လုၵ်ႈလႆႈမိူဝ်းတူၵ်းပဵၼ်လုၵ်ႈၼၢႆး လုၵ်ႈၼၢႆးတုၵ်ႉၵတႃႇၵွၼ်ႇႁၢႆး။ ဢူႈမႄႈၵဝ်ၼႆႉ ပေႃးၵမ်လူင်းမႃး လူင်းထွၵ်ႈၼႆႉ တုၵ်ႉၶၼႃႇလူးၼႆႉ။ ဢေႃႈ ၽႃႇၼႃႇလူး ဢူႈမႄႈၵဝ်ၼႆႉ မီးသင်လူင်ၼႆႉ။ ဢၼ်ပိူၼ်ႈမီး ၶႃသမ်ႉမီး၊ ဢၼ်ပိူၼ်ႈမီး ၶႃသမ်ႉမီး ၼႆ ဢလွင်းဝႃႈ ပိူၼ်ႈတႃႇမီးဝူဝ်းမီးၵႂၢႆး ၶႃသမ်ႉမီးမေးၼႆလႄႈ ယၢႆႉၶူႈၶမ်ႈၵူႈၼႂ် မေးမႃးၸႃႉလႆႈၵိၼ်ႁင်းယွၼ်ႉမၼ်း။ ပိူၼ်ႈႁႃဝူဝ်းႁႃၵႂၢႆး တင်းဝၼ်းတင်းဝၼ်း ၶၢမ်ႈၸိၼ်းမီးၼူၼ်ႉ တင်းဝၼ်းတင်းဝၼ်း မၼ်းပဵၼ် ပေႃးၵမ်လူင်းမႃးလူင်းထွၵ်ႈလႄႈ မၼ်းပဵၼ်ဢႃႈ။ တူၺ်းလူး ပိူၼ်ႈတႃႇမီးၸၢင်ႉမီးမႃႉ ဢူႈၵဝ်တုၵ်ႉၶသမ်ႉ မီးႁိူတ်ႈႁေ မီးႁဝ်ႁေ ပေႃးၵမ်လူင်းမိူဝ်းလႄႈ မၼ်းပဵၼ်ဢဝ် မၼ်းပဵၼ်ဢလွႆးႁၼ် ၸိူင်ႉၼႆၼေႃႈ။ လႄႈၵေႃႈ ပႆၸွင်ႇလၢတ်ႈၼႄမေးမၼ်းဝႃႈ ဝႃႈၵႃႈၼၢင်းၽီဢိူၺ်း ၽူမ်ဝီထုင်းၵႂၢင်း ၵေႃႈၸွႆႈသႅင်ၼၢင်းတုၵ်ႉၶီ။ မိူဝ်ႈလဵဝ်ၼႆႉ ႁဝ်းပီႈတေလူင်း တေလူင်းတင်ႈပိုၼ်ႉၸႄႈၵၢင် ပႃႇရႃႇၼသီႇပဵၼ်ၵွၼ်ႇ ၼုမ်ႇၶမ်းၼွႆႉဢိူၺ်း ၸလွႆႁွႆးလီပဵၼ် ၸွႆႈၼၢင်းၽီဢိူၺ်း ပီႈတေမိူဝ်းပဵၼ်ၵွၼ်ႇ ၵေႃႈၵႃႈၼႆႉပႅတ်ႈပွမ်လူးၵွၼ်ႇ ၼႆဝႃႈ။ လႄႈမီးႁၢင်ႈၼႃႈပေႃးၺူဝ်ႇလူင်းၵႂႃႇၵမ်းၼၼ်ႉ ႁဝ်းတေမိူဝ်းပဵၼ်ၵူၼ်းပႅတ်ႈသူယဝ်ႉ ၼႆလူး။ ပၼ်လၢတ်ႈၸိူင်ႉၼၼ် ၼႃႈမေးၵေႃႈ ဢမ်ႇလီၼႃႇ မေးမၼ်းၵေႃႈဝႃႈၼေႃႈ ၶုၼ်လီသတ်းၵေႃႉလွင်ႈမၢင်သႃႇ ပလၢင်ႇမႃးႁဵတ်းသင်ႁင်းသူ ၼွမ်းဢီးလူတၢင်းႁဝ်း ၸဝ်ႈၶုၼ်ပႅင်းႁၵ်ႉၼႃႇ တီႈၸႃႉၼင်ႇၶႃႈ ၸႃႉၼင်ႇၶႃႈ ႁဝ်းၶႃႈၽိတ်းဢီႈသင်ၼႆ ပီႈသမ်ႉတေၵႂႃႇယၢၼ်ၼၢင်း ၵႃႈပလၢင်ႇမႃးၼႆႉ ဢမ်ႇလဵၼ်ႈၼႃႇ ၸူႉသိုဝ်ႈပွၵ်ႈသတ်ႉထႃႇသၵ်းဢၼ် ဢၼ်ၼၼ်ႉၼႃႇ ႁဝ်းၶႃႈတၢင်းၽိတ်းမီးသင် ၵွႆးၵွႆးၵေႃႈ ၽေးၽွႆးမွၵ်ႇၼႄပၼ်လႄႈ ႁႂ်ႈပေႃးႁူႉပွင်ႇတီႈ ႁႂ်ႈပေႃးႁူႉပွင်ႇတီႈမၼ်းၶႃႈဝႃႈ။ ဢေႃႈ သမ်ႇၽႃႇသၵွင် လွင်ႈၸဝ်ႈ ႁဝ်းၶႃႈၽိတ်းသင်လႄႈ ပီႈဢဝ်တေပႅတ်ႈႁဝ်းၶႃႈ မိူဝ်းပဵၼ်ၵူၼ်းပႅတ်ႈႁဝ်းၶႃႈလႃႈ၊ ႁဝ်းၶႃႈၽိတ်းသင်ၶႃႈ ၼႆဝႃႈ။ ဢၼ်ၽိတ်းတႅမ်ႈၽိတ်းသၢင်ႈၼႃႇ ၼၢင်းယၢမ်းတၢင်းပၢၼ်လဵဝ်ၼႆႉ ပီႈၵေႃႈ ယွၼ်းပဵၼ်ၽြႃးယဝ်ႉ မိူဝ်းၼႃႈမႃး ၸဝ်ႈႁိူဝ်းၶမ်းၼႃႇဝႃႈယဝ်ႉ။ ၵူၺ်းၵႃႈ ၼၢၼ်းၵႄႇၵေႃႈ ၼၢၼ်းပဵၼ် ၼၢၼ်းႁဵတ်းၵေႃႈ ၼၢၼ်းထွၼ် တီႈလူင်းတေပိုၼ်ႉၸေးၵၢင်ႉပႃႇ ယွၼ်းလႆႈပဵၼ်ၵွၼ်းလူးၵွၼ်ႇ။ ၼႆႉတႄႉ တီႈတေၵႂႃႇတႄႇၵႃႈလႂ်ၶႃႈ ၼႆၼၼ်ႉ မႄႈထၢမ်ဝႆႉ။ ႁဝ်းတေၵႂႃႇတႄႇ တေလုၵ်ႉၼၢႆးတုၵ်ႉၵတႃႇ ၼႆႉ မႄႈၼႆႉ မိုဝ်းတီႉလူင်းမႃး မႄႈၵေႃႈႁၼ်ဝႆး ဝႆး ၵူၼ်းယၢၵ်ႈၽၢၼ်ဝႆး ႁိူၼ်းယွတ်ႈထေႃႈယွႆႈလႄႈ ႁိူၼ်းၼၼ်ႉ ယွၵ်ႇပႅတ်ႈ ယႅတ်ႈထႅဝ်ပႅတ်ႈ မီးယူႇၵႃႈသိုဝ်ႈလႅၼ် မီးယူႇလႅၼ်ဝဵင်းတၢင်းႁွင်ႇ ႁိူၼ်းပွင်ႇၶၢႆးယွၵ်ႇႁႄလႄႈ ၸဝ်ႈၵွင်းၵေႃႈ ၵၢၼ်ႉႁႄလႄႈ ၽူဝ်ၵေႃႈၶၢၼ်ႉ မေးၵေႃႈ ဝူၺ်ႇႁႄလႄႈ ႁိူၼ်းၶႃလႄႈ တွင်ႇႁႅင်းဝႃႈ ၶႂ်ႈထူမ်ႈႁူဝ်ၶဝ်ႇလႄႈ လူဝ်ႇ ဢမ်ႇပေႃးဢမ်ႇပတ်းသင် ၶူတ်ႉၶၢတ်ႈယူႇ ၶူတ်ႉၶၢတ်ႈၵိၼ်ၼႆႉၼႃႇၼႆႉ ယူႇၵႂႃႇၸရိူဝ်ႇၸရၢႆးၼႃႇ။ ၵမ်းၼႆႉ ၼႆႉ ႁိူၼ်းၼၼ်ႉၼႆႉ ပဵၼ်ႁိူၼ်းႁဝ်း တေမိူဝ်းတႄႇ ႁိူၼ်းလႆႈမုၼ်သေ ၽႅတ်ႈတပ်းလိၼ်ၼၼ်ႉၼႆႉၼႃႇ။ တူၺ်းလီလႄႈ ပီႈမေးၵေႃႈ ႁၼ်မၢၵ်ႇမဵင်း မၢၵ်ႇမဵင်း မီးႁူဝ်ဝဵင်း ပေႃးလႆႈႁိူၼ်း ဢၼ်ၽူင်လႆႈလူင်းၵႂႃႇတႄႇၵမ်းၼႆႉ မေးၼႆႉ ၼမ်ႉတႃပေႃးတူၵ်းယွၼ်ႉၼႃႇ မႄႈလူဝ်ႇပီႈဢိူၺ်း ပီႈ ၵႂႃႇတႄႇပဵၼ်လုၵ်ႈသထေးပဵၼ်ႁိုဝ်၊ ၵႂႃႇတႄႇလုၵ်ႈပဵၼ်ၶုၼ်ႁေႃၶမ်းပဵၼ်ႁိုဝ်၊ ၵႂႃႇတႄႇပဵၼ်လုၵ်ႈၸဝ်ႈဢမၢတ်ႈပဵၼ်ႁိုဝ်၊ ၵႂႃႇတႄႇပဵၼ်လုၵ်ႈၸွမ်ၵၢပ်ႈၽၵ်းၵၢပ်ႈပဵၼ်ႁိုဝ်ၶႃႈ။ ၼၼ်ႉတုၵ်ႉၶပဵၼ်ဢၼ်ၼၼ်ႉ ပီႈဢဝ်ၶဝ်ၼႆႉ ၵႂႃႇမူၼ်ႉသင်ၼႆႉ ဢလူဝ်း လဵၵ်ႉတူဝ်ယႂ်ႇၼႆႉ တုၵ်ႉၶၶႃႈဢေႃႈ တုၵ်ႉၶၶႃႈဢေႃႈ ပီႈဢိူၺ်း။ တုၵ်ႉၶၵေႃႈ ပဵၼ်မႄႈၸၢတ်ႈၵွၼ်ႇ ဢူႈၸၢတ်ႈၵွၼ်ႇႁဝ်း တေလႆႈဢွၼ် တေလႆႈ မိူဝ်းမႃးမိူဝ်းထွၵ်ႈပၼ်ၶဝ် ၼႆဝႃႈ။ ၼၢင်းသမ်ႉဝႃႈ ႁိုဝ် သူတိုၼ်းပဵၼ်မႄႈသူ တေႃႇၵေႃႈပဵၼ်မႄႈဢလွင်းလူင် ႁႂ်ႈပဵၼ်တုၵ်ႉၶတၢၼ်ႇၼႆႉၶႃႈလႃႈ။ ၸၢတ်ႈလမ် ၸၢတ်ႈလမ်မႃးၵေႃႈဝႃႈ ပဵၼ်မႄႈသူၸဝ်ႈ ဢူႈသူၸဝ်ႈယူႇႁိမ်းလင် ၵူႈသူၼႃႇ ဝူၼ်ႉၼၼ်ႉ ပီႈၶဝ်ပေႃးဢမ်ႇပၼ်လႆႈၶႃႈ ဢမ်ႇပၼ်ၶဝ်ၶႃႈ။ ထိုင်ပီႈဢဝ်ၶဝ်မႃးယူႇမိူင်းၽီလႄႈ ၶိုၼ်းမႃးပိုတ်ႇမိူင်း မိူဝ်းယူႇမိူင်းၵူၼ်း ပျေႃႇပျေႃႇသႃႇသႃႇ ၼႆႉပၼ်ပေႃႈမႄႈပီႈဢဝ်ၶဝ် ပဵၼ်တုၵ်ႉၵတႃႇယူႇၼႆၼၼ်ႉၼႆႉ လီၵႂႃႇမိူဝ်းပဵၼ်လုၵ်ႈၶဝ်ၶႃႈယဝ်ႉၼႆ။ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ပီႈတေလၢတ်ႈၼႄပၼ်ၶၼ် ဢၼ်ၶဝ်တုၵ်ႉၶၼႆႉ မီးဝူတ်ႈယၢင်ႇၼႆ မၼ်းမီးဝူတ်ႈမၼ်း ၼၢင်းၶႂ်ႈႁူႉ။ ၸၢတ်ႈၵွၼ်ႇၶႃႈၽူဝ်မေးၼႆႉ ၶႃႈဢမ်ႇၵျၢင်ႉၵမ်သင် ၶႃႈဢမ်ႇမီးသိၼ် ၶႃႈဢမ်ႇမီးထမ်းသင် ၶႃႈပေႃႈၶီႈလၵ်ႉ ၸၵ်းၶုၼ်ၶူဝ်းၶွင်ပီႈၼွင်ႉဝႆႉ။ မိူဝ်ႈလဵဝ်ၸၢင်ႈတႄႉ မီးယူႇတၢၼ်ႇတၢၼ်ႇၵေႃႈ ပေႃးၵႂႃႇၺၢၼ်ႇဢဝ်ၶွင်ပိူၼ်ႈမႃးသႂ်ႇၶွင်ၶဝ် သႂ်ႇၶွင်ၶႃတႄႉတႄႉ မိူဝ်ႈပေႃးပိူၼ်ႈႁူႉမႃး ပိူၼ်ႈႁူႉပႃးၶွင်ၵဝ်ႇလႄႈတႄႉလႄႈ ဢဝ်ၸူးၸပ်းၽႃႇ ၸႅတ်ႈတီႈ ၼၢင်းၶႂ်ႈႁူႉ ၼႆႉ မၼ်းပဵၼ်ၸိူင်ႉၼႆၼႃႇ။ မိူဝ်ႈၸၢတ်ႈၵွၼ်ႇၶႃႈၼႃႇ ၶႃႈၶီႈလၵ်ႉဝႃႈ ၶႃႈၽၢၼ်ၼႃႇ ထၢင်ႇထုၵ်ႇၼႃႇ ပေႃးၶီႈလၵ်ႉၼႆႉ မၼ်းၵႆႉၽၢၼ်ၼၼ်ႉၼႃႇ။ ပႆႇဝၢင်းလူးၵွၼ်ႇ ၵူၼ်းႁဝ်းမိူဝ်ႈလဵဝ်ၵေႃႈပဵၼ် ပေႃးဢမ်ႇယုမ်ႇ ၶဝ်ဝႃႈ ပုင်ႇတႅၵ်ႈမီးဝႆႉၵႂၢႆးတူဝ်ၼႆလႄႈ ၼႆႉႁဝ်းမီးဢဝ်ၵႂၢႆးတူဝ်မီးဢဝ်ဢႃႈ။ ၽိူဝ်ႇၵမ်းၼႆႉ ႁဝ်းသမ်ႉၶႂ်ႈလႆႈငိုၼ်းၼမ် ႁဝ်းသမ်ႉၵႂႃႇဢဝ်ၵႂၢႆးပိူၼ်ႈၶၢႆ ပေႃးလႆႈမႃး ပေႃးပိူၼ်ႈႁူႉမႃး ၵႂၢႆးႁဝ်းၵေႃႈ ပိူၼ်ႈသမ်ႉဢဝ်ယဝ်ႉၵမ်းၼႆႉ။ ဢၼ်ႁဝ်းၶၢႆၵေႃႈ ပိူၼ်ႈသမ်ႉဢဝ်ၵႂႃႇ ငိုၼ်းဢဝ်ပိူၼ်ႈဢဝ်ၶိုၼ်းၼႆ။ ပိူၼ်ႈမႃးမႂ်ႇႁူဝ်ထႅင်ႈ ၵႂၢႆးႁဝ်း ပိူၼ်ႈဢဝ်ၶဵဝ်ႈ သင်ဝႃႈႁဝ်းလၵ်ႉၶွင်ပိူၼ်ႈ ၵႂၢႆးႁဝ်းမီးဝႆႉတူဝ် ၶဝ်လၵ်ႉၶွင်ပိူၼ်ႈ ၵႂၢႆးႁဝ်း ပိူၼ်ႈဢဝ်မႃးၵႂႃႇထႅင်ႈ မႂ်းၵႂႃႇမူတ်း။ ၼႆ ၸင်ႇဝႃႈ ဢပျဵတ်ႈဢတိၵ်ႈၼၢၼ်ႇၼႆႉ မၼ်းၸၢင်ႈပၼ်ၸိူင်ႉၼၼ်ၼႃႇဝႆႉ။ မိူဝ်ႈပၢၼ်ဢူႈမႄႈဢလွင်းၵေႃႈ ႁဵတ်းၼၼ်ၵေႃႈ ႁဵတ်းၵေႃႈယဝ်ႉ။ တႄႇၵွၼ်ႇၶႃႈ ၶီႈလၵ်ႉတွပ်ႇ လၵ်ႉၸႅတ်ႈ လၵ်ႉၸႅတ်ႈ လၵ်ႉယွပ်ႇ ဢမ်ႇၵိုတ်းဢမ်ႇၵျၢၼ်ႇ လၵ်ႉဝၢၼ်ႇ လၵ်ႉမေႃႈ လၵ်ႉသိူဝ်ႈ လၵ်ႉသိၼ်ႈ လၵ်ႉၵူၼ်။ ပေႃးၶဝ်ႈၼႂ်းသူၼ် ပိူၼ်ႈလၵ်ႉထူဝ်ႇတႅပ်ႇ မၢၵ်ႇဢႅပ်ႇ မၢၵ်ႇၼွႆႉ ၽၵ်းပၵ်း ၶဝ်ႈၵၢပ်ႇ မိူဝ်ႈပိူၼ်ႈႁဵတ်းယၢပ်ႇၶၢမ်ႇႁၢၼ် ပေႃးလီၵိၼ်မႃးႁႃႉ။ ၵမ်းလၵ်ႉၵူၺ်ႈ ၵမ်းလၵ်ႉဢွႆႈ မိူဝ်ႈပိူၼ်ႈႁဵတ်းဢမ်ႇၸွႆႈ ပေႃးလီၵိၼ်မႃးဢဝ်ဢႃႈ။ ယင်းမီးယဝ်ႉ ၽၵ်းၸီး ၽၵ်းမီႇ ထူဝ်ႇၼွႆႉ ထူဝ်ႇၶၢင်း ပေႃးပိူၼ်ႈႁဵတ်းဢမ်ႇဢႃးမုင်ႈၵေႃႈ ၵေႃႈဢမ်ႇၸွႆႈပိူၼ်ႈ ပေႃးလီၵိၼ်မႃးဢဝ်။ ႁဵတ်းၼႆတိၵ်းတိၵ်းလႄႈ ဢပျဵတ်ႈၸိူဝ်းၼၼ်ႉၼႃႇ မႃးပၼ်ၶႃ ၽၢၼ်ပဵၼ်ၸႂ်ပဵၼ်ၶေႃး ၽၢၼ်တႄႉၽၢၼ်ဝႃႈ ၽၢၼ်ၽႃႈၽၢၼ်ၶႅၼ်ႇ ၽၢၼ်ၵႅၼ်ႇသုတ်းၸၢတ်ႈ ၽၢၼ်ၵႂၢမ်းၸၢင်ႈလၢတ်ႈ ဢမ်ႇမီးသင်သေမဵဝ်း ၽၢၼ်ၶူဝ်းၽၢၼ်လဵင်း ၽၢၼ်ဝူဝ်းၽၢၼ်ၵႂၢႆး ၽၢၼ်ၸိူဝ်ႉၽၢၼ်ၶိူဝ်း မီးသင်သေလွင်ႈ ဢလူဝ်း ၸဝ်ႈဢိူၺ်း ၽၢၼ်ယဵင်ႈၽၢၼ်ယႃႈ ၽၢၼ်ၶူဝ်းၶူဝ်းယေး ၽၢၼ်ပီႈၸေးၶူဝ်းၶွင် ပေႃးဢမ်ႇမီးသင်သေသေ ဢမ်ႇလိူဝ်ၼမ်ႉတႃႇတေတဵၵ်းၶိၼ်သႂ်ႇသူပ်းဝႆႉ ယင်းသမ်ႉပေႃးလႆႈမၢၵ်ႇၼမ်ႉတဝ်ႈ မၢၵ်ႇၼမ်ႉတဝ်ႈ သမ်ႉၸိုင်တဵမ်တဝ်ႈ ယင်းၸႃႉတမ်ႉၸႃႉ မီးပွတ်းဝႃႈ ၼမ်ႉတဝ်ႈၶႃၵေႃႈ မီးပွတ်းဝႃႈ သမ်ႉပဵၼ်မၢၵ်ႇၼမ်ႉတဝ်ႈဢဝ် ၵမ်းၼႆႉ လွင်ႈၽၢၼ်ၸင်ႇဝႃႈ လိူဝ်ႁႂ်ႈၶဝ်ႈဢၼ်ၶႃၵေႃႈ သမ်ႉပေႃးလႆႈ မၢင်ပွၵ်ႈၵေႃႈ လၢမ်းၼႃႇ လၢမ်းၼႂ်းမုၵ်ႉမႆႉဝႃႈ မၢင်ပွၵ်ႈၵေႃႈ လႆႈႁုင်ၼႂ်းမေႃႈယွၵ်းဝႃႈ မၢင်ပွၵ်ႈၵေႃႈ ၵွၵ်းၵႅၵ်ႉၵိၼ် တေၵိၼ်ၼႆႉ ဢဝ်ႁႄႉပေႉဝႃႈ ဢွၼ်ၵၼ်ဢိုဝ်ႈဝႄႈ ၵူၺ်းၵႃႈ ၶႃၼႆႉ ဢမ်ႇၸၢင်ႈလႃႇ ဢမ်ႇၸၢင်ႈပွင်ႇ ၸၢတ်ႈလႆႈၸႂ်လီၼႆႉ ၸႂ်လီၼႆႉ ၽူဝ်ၵေႃႈၸႂ်လီ မေးၵေႃႈၸႂ်သိူဝ်း ဢမ်ႇလႆႈၵိၼ်ၵေႃႈ ႁဵတ်းၵႂၢမ်းလႆႈယူႇ ဢမ်ႇလႆႈၵိၼ်ၵေႃႈ ဢုပ်ႇၵၼ် ပၼ်ႇမူႇႁိုင်ႁိုင် ႁင်းၶႃၽူဝ်မေး ၵျႃႉဢိူဝ်ႈၵဝ် ၶႃၼႆႉ ပေႃးလွင်ႈႁၵ်ႉလွင်ႈပႅင်းၵၼ်ၼႆႉ ငၢႆႈငၢႆႈ ၵိၼ်လူမ်းၵေႃႈလႆႈ။ ပေႃးတွင်ႉမႆႈမႃး ဢမ်ႇၸၢင်ႈၵိၼ်ၼႃႇ ႁၢဝ်ႁိူမ်ႈ ႁၢဝ်ႁိူမ်ႈမႃးၵိၼ်လူမ်း ၵမ်းၵေႃႈ ဢဝ်လူမ်းတွင်ႉမႆႈႁၢႆၵႂႃႇ ဢမ်ႇၵႂႃႇယဝ်ႉ ၵိၼ်လူမ်းၵေႃႈလႆႈဢႃႈ။ ၶႃႈၽူဝ်မေးၼႆႉ ၽိတ်းၵၼ် သူႁႃလဵင်ႉႁဝ်း ႁဝ်းႁႃလဵင်ႉသူ သူႁႃလဵင်ႉႁဝ်းလႆႈၵေႃႈ ပႅတ်ႈၵၼ် ႁဝ်းႁႃလဵင်ႉသူလႆႈၵေႃႈ ပႅတ်ႈၵၼ် ဝၢႆးပွၵ်ႈ ၸွႆႈၵၼ်ၵိၼ် ၸွႆႈၵၼ်ႁႃတႄႉ ပေႃးဢမ်ႇမီးၵေႃႈ ၸွႆႈၵၼ်ဢိုပ်းတႄႉ ၶႃႈၼႆႉ။ ၵူၼ်းႁဝ်းမိူဝ်ႈလဵဝ်ပဵၼ် ႁဝ်းဝႃႈ ၵႆႉႁိူၼ်းမီး ၽူဝ်ၵႆႉၶႅၵ်ႇႁႂ်ႈႁိူၼ်း မေးၼွၼ်းႁိူၼ်းပႂ်ႉထဝ်ႈ တေႃႇပေႃးလၢမ်းၺႃးသင် ၵေႃႈထၢင်ႇၽူဝ်လဵဝ်မႃးလဵင်ႉ တဵင်ႈတဵင်ႈၵေႃႈ ပေႃးတူၵ်းလၢႆ ဢိုပ်းၶႂ်ႈတၢႆၵေႃႈမီး။ မၼ်းမိူၼ်ၵူႈပွၵ်ႈ ၵူႈပွၵ်ႈ ဢၢႆႈပေႃးၽူဝ် ၵႂႃႇႁႂ်ႈၶႅၵ်ႇပိူၼ်ႈၼႆႉ ဢမ်ႇႁဵတ်းလူင်။ ပေႃးသူႁၵ်ႉၼမ်ပၼ်ၼမ်ၶႃႈလႃႈ ၵီႈပၼ်ၵီႈၶႃႈလႃႈ ၼၢႆးၵႆႉႁိူၼ်းၵေႃႈ တင်းၼွၼ်းႁိူၼ်းပႂ်ႉထဝ်ႈ ပႆႇလႆႈၵိၼ်ၵဝ်ၶႃႈလူင်။ ပိူၼ်ႈႁေႃႇႁေႇပၼ်မႃး ၼိုင်ႈႁေႃႇၼိုင်ႈၸွၵ်းၵႂႃႇၼႆၵေႃႈ မႃးႁုင်မႃးၵလိူမ်ၵိၼ် မႃးႁုင် ဢၼ်ၼႆႉဢၼ်ၼၼ်ႉၵိၼ် ႁုင်လေႃး မၢၵ်ႇပၵ်းမၢၵ်ႇပႅင်းၵိၼ် ႁုင်လေႃးၽႂ်ယိူင်ႈၼၢင်းၶဵဝ် ဢဝ်ၶဝ်ႈၼႆႉၶဝ်ႈလဵဝ် ဢွၼ်ၵၼ်ၵိၼ် ၼႆၵေႃႈ ၸၢင်ႈလီၵႂႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းႁဵတ်းဢႃႈ ၽႂ်ၵိၼ်ၵေႃႈ ၽႂ်ၵိၼ်ၵေႃႈ တွင်ႉတေဝႆႉ ၽႂ်ႁဵတ်းၵေႃႈ လႆႈၵိၼ်ၼႃႇ။ ႁၵ်ႉၵၼ်တၢၼ်ႇလႂ်သေတႃႉၵေႃႈ မၼ်းႁၵ်ႉၵၼ်တၢၼ်ႇတၢင်းၵိၼ်ၼႆႉ ၽူဝ်မေးၵၼ်ၼႆႉ ၵူၼ်းၽၢၼ်မိူဝ်ႈလဵဝ် မၼ်းမိူၼ်ၵူၼ်းၽၢၼ်ၵူႈပွၵ်ႈ။ ဢိူဝ်ႈ တႄႉၵမ်းၼႆႉ လွင်ႈၼႆႉ တေလူင်းမႃး ဢႃႈ လွင်ႈၼႆႉ တေလူင်းမႃးယဝ်ႉ။ ပေႃးၼႆၵေႃႈ ဢမ်ႇၸႂ်ႈယဝ်ႉလူးၼေႃႈ။ မေးဝႃႈ ပေႃးပီႈမိူဝ်းၵေႃႈ ၶႂ်ႈယွၼ်းမိူဝ်း သမ်ႉမၼ်းႁဵတ်းမႆႈ။ ပေႃးပီႈမိူဝ်းၵေႃႈ ၶႂ်ႈယွၼ်းမိူဝ်း ဢူႈသူၸဝ်ႈတုၵ်ႉၶ မႄႈသူၸဝ်ႈၶၢၼ်ၸႂ် တၢၼ်ႇၼၼ်ႉၵေႃႈ ၶႃႈတေယွၼ်းမိူဝ်းၸွမ်းပီႈႁဝ်းၶဝ်။ ဢႃႈ ဢမ်ႇလူဝ်ႇမိူဝ်း မႄႈယိင်းၼႆႉ ဢမ်ႇလူဝ်ႇမိူဝ်း ဢမ်ႇလူဝ်ႇမိူဝ်း ဢႃႈ လွင်ႈသမ်ႉမၼ်းႁဵတ်းမႆႈ။ ပေႃးမိူဝ်းမၼ်းပဵၼ်ၼၼ် သူသမ်ႉတေၵႂႃႇတႄႇပဵၼ်လုၵ်ႈၵူၼ်းမၢၵ်ႈၵူၼ်းမီး ၵႂႃႇတႄႇပဵၼ်လုၵ်ႈၵူၼ်းၵျႃႉၵူၼ်းၵႃႉၵူၼ်းၶၢႆ။ ႁဝ်းၼႆႉသမ်ႉတေတႄႇပဵၼ်လုၵ်ႈၵူၼ်းၽၢၼ်ၵူၼ်းယွၵ်း။ မၼ်းလႆႈၵၼ် မီးတႃႁႂ်ႈလႆႈႁၼ် မီးၸူဝ်ႈပႆတႄႉ ၸွၼ်တႃႇႁဝ်းၵွႆး။ မၼ်းပဵၼ်ၼၼ် သူယႃႇပေမိူဝ်း သူယႃႇပေမိူဝ်း။ ပီႈလႄႈမိူဝ်းပဵၼ်လုၵ်ႈၶၢႆလႄႈ ၸွႆႈၶၢႆ ႁဵတ်းႁႃလူႁႃၽိုၼ်းႁေ ပေႃးႁိုင်ႁိုင်မႃး ပေႃးၶႃတၢႆယဝ်ႉ ပီႈလႄႈၵႂႃႇႁဵတ်းယႃႉသေ ယူႇၼႂ်းထိူၼ်ႇၼႂ်းၶိူဝ်း ပေႃးပဵၼ်ယႃႉသေတၢႆယဝ်ႉ ႁဝ်းၵေႃႈၶိုၼ်းမႃးၶွပ်ႈသူ သွႆးႁူၶမ်းၵၢင်ၼၢင်းလဝ်ႈ သၢင်ႈၵိၼ်သဝ်း တုၵ်ႉၶီတႃႇၼ သူယႃႇပေမိူဝ်းၸွမ်းႁဝ်းၼႃႈ ၸွႆႈႁူၼ်တႅမ်ႈၵၼ်ယႃႇၼၢင်းၼွင်ႉသႅင်မႄႈပီႈဢိူၺ်း။ ဢႃႈ ယႃႇမိူဝ်းၼၢင်းဢိူၺ်း ႁဝ်းၵေႃႈဢမ်ႇဢၢၼ်းဢဝ်မေးၵေႃႈဝႃႈၼႆမႆႈ။ မဵဝ်းဢမ်ႇၸႂ်ႈပီႈဢိူၺ်း ပီႈၼႆႉဝႃႈၼေႃႈ။ ၵူၼ်းႁဝ်းတေၶၢမ်ႈၼမ်ႉၼႆႉ မီးႁိူဝ်းမီးပေၼႆႉ တေႁိုဝ် ၵႂႃႇပဵၼ်ၵူၼ်းၸၢႆးၼႆႉ မီးမေးၼႆႉ တေယူႇတေၵိၼ်ၼႃႇ။ မဵဝ်းပိူၼ်ႈမီး ပီႈပၼ်ၶၢမ်ႈမိူဝ်းလႃႈ။ ပၼ်မိူဝ်းၼၢင်းဢိူၺ်း ပၼ်မိူဝ်း ပၼ်မိူဝ်းဢေႃႈ ပၼ်မိူဝ်းဢမ်ႇလႆႈ။ ပေႃးဢမ်ႇပၼ်မိူဝ်း ဢမ်ႇပဵၼ်ၶႃႈ။ ၵူၺ်းၵႃႈ ၶႃႈၵႂႃႇၵိူတ်ႇၵႃႈလႂ်ၵေႃႈ ဢၢၼ်းဢဝ်ပီႈႁဝ်းႁိုင်လႆႈ။ ၵႂႃႇၵိူတ်ႇတီႈႁေႃၶမ်းၵေႃႈယဝ်ႉ၊ ၵႂႃႇၵိူတ်ႇတီႈၵူၼ်းၵႃႉၵေႃႈယဝ်ႉ၊ ၵႂႃႇၵိူတ်ႇတီႈၸဝ်ႈမႃႉၸဝ်ႈဝူဝ်းၵေႃႈယဝ်ႉ၊ ၵႂႃႇၵိူတ်ႇတီႈသထေးၵေႃႈယဝ်ႉ၊ ၶႃႈတေဢၢၼ်းဢဝ်ပီႈႁိုဝ်မၼ်းလႆႈ၊ ၶႃႈတေဢၢၼ်းဢဝ်ပီႈႁိုဝ်မၼ်းလႆႈ။ ဢမ်ႇပၼ်ၶႃႈမိူဝ်းၼႆႉ ဢမ်ႇၸႂ်ႈၶႃႈပီႈဢိူၺ်း၊ ပၼ်ၶႃႈမိူဝ်းၵမ်းလႃႈ။ ဢၼ်မၼ်းၸႂ်ႈၸိူင်ႉၼၼ် ၼၢင်းဢိူၺ်း ၼၢင်း မဵဝ်းၵူၼ်းၽၢၼ်ႁၼ်ၵူၼ်းလီၼႆႉတႄႉ မိူၼ်မႃႁၼ်ပဵၼ်ၶဝ်ႈပိူၵ်ႇၼၼ်ႉၼႃႇ။ ႁၼ်တႃပေႃးလိူၵ်ႇၵေႃႈ မဵဝ်းဢမ်ႇၸၢင်ႈၵိၼ်ၼႃႇ။ မၼ်းမီးလွင်ႈတၢၼ်ႇၸႂ်သူၵေႃႈ မၼ်းမီး ၵူၼ်းၽၢၼ်ႁၼ်ၵူၼ်းမီးၼႆႉ မၼ်းသင်ႇတေႃႇ မိူၼ်ၵႂၢႆးႁၼ်ၼမ်ႉမေႃႇ မၼ်းၸၢင်ႈၸူၵ်းၵိၼ်။ ဢၼ်ၼၼ်ႉ ယႃႇပေမိူဝ်းလႃႈ ၵုင်ႇယၢပ်ႇၸႂ်ပီႈၵူၺ်းဢႃႈ။ ဢမ်ႇပၼ်ပဵၼ် ပၼ်ပဵၼ်။ ၵူၼ်းႁၵ်ႉၵၼ်ၼႂ်းမိူင်းၶူင်းၵၢင်ၼႆႉ မီးတီႈၼၢင်းယိင်းသဵင်ႈသဵင်ႈဢႃႈ။ ပေႃးၼၢင်းယိင်းႁၵ်ႉလႄႈ ၵူၼ်းၸၢႆး မီးသင်ၵေႃႈ လွၼ်ႉၶူဝ်းမႃးၶၢမ်ႇၼိုင်ႈဢဝ် ဢိူၼ်ႈဝႃႈၼၼ်။ ပိူၼ်ႈၵႆႉဝႃႈ ၶႃႈလူင်ပီႈႁဝ်းၵေႃႈ သွၼ်ႁႂ်ႈမႄႈယိင်းႁၵ်ႉလႃႈ။ ဢၼ်ၵူၼ်းၸၢႆးၵႆႉသဵင်ႈငိုၼ်းၼမ်ၼႆႉ မႄႈယိင်းႁၵ်ႉၶိုင်ႁၵ်ႉၶိုင် ဢၼ်မဵဝ်းၼၼ်ႉၶႃႈၼႄႈ။ ၵူၼ်းၸၢႆး ၵႆႉသဵင်ႈငိုၼ်းၼမ်ၼႃႇ ၼႆတႄႉ မိူဝ်းၶႃႈလႃႈ မိူဝ်းၶႃႈမိူဝ်း ၶႃႈမိူဝ်းၼႆႉ ဢဝ်ဝႃႈလႆႈ ပေႃးဢမ်ႇပၼ်ၵဝ်သဵင်ႈ ပႅၵ်ႉဝႆႉလႆႈၵၼ်ဢဝ်တႄႉ ဢမ်ႇပၼ်သဵင်ႈ ပၼ်သဵင်ႈ ပၼ်သဵင်ႈၼႆလႄႈ ဢဝ်လူင်းမႃးၸွမ်းၵၼ်ပႅတ်ႈလႄႈၼႆ။ ပေႃးလူင်းမႃးၸွမ်းၵၼ်ပႅတ်ႈယဝ်ႉၼႆၼႆႉ ဢလွင်းၼႆႉ မႃးတူၵ်းၶဝ်ႈၼႂ်းပုမ်ၼၢႆးထဝ်ႈၼႆႉၵမ်းလဵဝ်ဢႃႈ။ မႃးတူၵ်းၼႂ်းပုမ်ၼၢႆးထဝ်ႈ မိူဝ်ႈၶိုၼ်းၼၼ်ႉ ၶႃၽူဝ်မေးၼွၼ်းၸမ်ၵၼ်ၼၼ်ႉၼေႃႈ။ မိူဝ်ႈတေလႅင်းဢႃႈမႆႈ ၼၢႆးထဝ်ႈသမ်ႉၼွၼ်းၽၢၼ်ၼင်ႇလႃႇၼႆ ၼွၼ်းၽၢၼ်လႆႈၵိၼ်ၵူၺ်ႈဝၼ်းၵေႃႈ ဢဝ်ဝၢင်းၵူၺ်ႈလူင် ၼွၼ်းၽၢၼ်လႆႈၵိၼ်ၵူၺ်ႈလူင် ၵေႃႈ လပ်းၵေႃႈလပ်းလီၼႃႇ မိူင်းၵေႃႈတေလႅင်းဢႃႈ သဵင်သူပ်းမေႃႈၸပ်း ၸပ်း ၸပ်း ၽူဝ်မၼ်းၸမ် သမ်ႉၶႂ်ႈလပ်း ၵမ်းၵမ်းမဵဝ်း သဵင်သူပ်းမေႃႈၸပ်းၸပ်း ဢီးႁူဝ်မဵဝ်းၶႃႈ ယင်းဢေႃႈ ၵိၼ်ယင်းဢေႃႈ ဢီးဝၢင်းၸၢၼ်ႇလႄႈလႃႈ ၼႆၼႆ ၼႆၼႆ ယိင်ႈတိုၼ်ႇ မီးသဵင်သူပ်းမေႃႈၸပ်းၸပ်း မႄႈၼွၼ်းတႃႁၢႆလီလႄႈ ၼွၼ်းတႃႁၢႆၶႅင်ႈၵဵဝ်ႇႁႅင်းလႃႈ ၵိၼ်ႁႅင်းၵေႃႈဝႃႈ ၽင်မီးသူပ်းပေႃးဢိူဝ်ႈၵေႃႈ ဝၢႆႇမႃးႁဝ်းလႃႈ ဝၢႆႇမႃးၵေႃႈ ၶႅင်ႈၵိၼ်ႁႅင်းလႃႈ ဢႃႈ ယင်းၼႆႉ ၶိုၼ်းဝၢႆႇၵၢင်ၸၢၼ်းၼႆႉ လၵ်းလႆႈ ဝၢႆႇၵၢင်ၸၢၼ်းၶႅၼ်းလင်လႃႈ မၼ်းတႄႉတေႃႇ ၽႃႇမိုဝ်းႁပ်ႉမၼ်းသူပ်းမၼ်းမႂ်း ၽွမ်ႉတၵ်ႉသဵင်ၵေႃႈ ၽူဝ်ၵေႃႈ ၽႃႇမိုဝ်းႁႂ်ႈမၼ်းသူပ်းမီးမၼ်းတႄႉ ဝႃႈလႄႈ ပပ်ႉ ၼႆဢႃႈ ဢဝ်မဵဝ်းတူၵ်းၸႂ် ပီႈသင်ႁူႉဢႃႈ တွင်ႈထွၵ်ႈဝႆႉဝႃႈ ယင်း တွင်ႈထွၵ်ႈဝႆႉႁင် တူၵ်း ၵိၼ်ယင်းလႃႈ ဢူၺ်း ပႃးတၢင်းၸိုင် ၵိၼ်ဝၢၼ်ၵိၼ်မၼ်းယူႇလႄႈ မႃးတူမ်ႈၶျူဝ်းဝႃႈ။ ၵိၼ်ၼႃႇမေႃႈ ၸပ်း ၸပ်းၼႃႇ ၵိၼ်ၵူၺ်ႈလူင်ဢိူဝ်ႈ။ ၵိၼ်ၵူၺ်ႈလူင် ၵိၼ်ၵူၺ်ႈလူင်မႃးၵေႃႈ ၽင်လဝ်လႃႇ သုမ်ႇဝႆႉႁဝ်းပွတ်းႁႃႉ။ ၸဝ်ႈသင်ႇဝႆႉပၼ်မၼ်း မႅဝ်းၼွၼ်းၽၼ်ဝၢင်း တူပ်းတၢပ်ႈၼႆႉ ၵူႈတူဝ်ႁႃလၢႆဢိူဝ်ႈ။ မႃးၸူမ်းၸူမ်းႁဝ်း။ ၽၼ်ၼၼ်ႉလႆႈၵိၼ်ၼမ်ႉႁၼ်ယဝ်ႉ ႁဝ်းၵေႃႈတူၺ်းဢိူဝ်ႈသေ ၸူမ်းမေႃႈ ၸပ်းၸပ်း ႁဝ်းၵေႃႈလွမ်တူၺ်း ဢမ်ႇႁၼ်သင်လူး။ ယူႇဝႃႈသူၵိၼ်လူမ်းလႄႈ ႁဝ်းတူပ်းတူၺ်းဢိူဝ်ႈ။ လုၵ်ႉလႄႈ လုၵ်ႉလႄႈ မိူင်းလႅင်းဢဝ်လူး။ ၵႆႇၶၼ်ၼေႃႈလူး။ လုၵ်ႉၼိုင်ႈၶဝ်ႈဝႃႈလႄႈ မဵဝ်းၵပ်း မဵဝ်းၶဝ်ႈဢၼ်သွင်ၵွၵ်းၼၼ်ႉလူးမေႃႈ။ မေးမၼ်းၵေႃႈ လုၵ်ႉမႃးၵၼ်ၼႃႇ၊ လုၵ်ႉမႃးၽႅဝ်ၵၢင်ၸၢၼ်း ယၢၼ်းဢႅၼ်ႇယၢၼ်းဢႅဝ်ႁေ မႃးမႄးၸွၵ်းႁူဝ်ႁေ လူင်းၵႂႃႇဢွၵ်ႇၼွၵ်ႈဢွၵ်ႇပၢင်ႇ သုၵ်ႈၼႃႈၸႅတ်ႈၸႅတ်ႈၸၢင်ႇၸၢင်ႇ မႃးၼိုင်ႈၶဝ်ႈၵေႃႈမႆႈ။ ပေႃးၼိုင်ႈၶဝ်ႈၵိၼ် ၶဝ်ႈၶႃႈၽူဝ်မေး ၵႂႃႇၵႂႃႇပႆပႆ ႁႃလူႇႁႃၽိုၼ်း လႆႈလိူၼ်ပၢႆၵေႃႈ ဢမ်ႇဢဝ်မေးမႃးၼႆလႄႈၶႃႈၼႆႉ။ မေးၼႆႉမႃးၼေႃႈ။ ဢေႃႈ မႃးယဝ်ႉ ၵဝ်ၼႆႉမႃးၼေႃႈ ၵမ်းၼႆႉ ႁိုင်မႃးၼႃႇယဝ်ႉ မႃးယူႇလူၺ်ႈၵၼ်ၼႆႉ သမ်ႉပေႃးလႆႈ 10 ပီယၢဝ်း 20 ပီႁိုင်ဢႃႈ။ ထိုင်မႃးပီၼႆႉ သမ်ႉဢဝ်မႃးၼႆႉ မႃးၼႆႉ ပေႃးၵႂၢမ်းလၢတ်ႈထိုင်ၼႆႉ မၼ်းပဵၼ်ဢႃႈ မၼ်းၵႂၢမ်းလၢတ်ႈထိုင်မၼ်းတႄႉ မေးလႆႈလၢတ်ႈထိုင်ၽူဝ်မႂ်ႇ ထိုင်ဢတၢၼ်ႇၼႂ်ၶဝ်ၵေႃႈ ၵိၼ်ၶဝ်ႈဢဝ် မေးၵေႃႈ တိုၵ်ႉၵိၼ်သီႇလိၵ်ႈတွင်ႇၶွၵ်ႈဢေႃႈ ၽူဝ်ၵေႃႈ တိုၵ်ႉသႅတ်ႈလွၵ်းမေႃႈယၢင်းဢေႃႈ ၶဝ်ႈၵႂႃႇလႄႈမႂ်ႇ သူဢႃႈ သူ သူဢႃႈ ယင်း ၼင်ႈဢဝ်ႁွင်ႉၵၼ်မႃး ႁဝ်းဝႃႈသူမဵဝ်းဢေႈ ၶႂ်ႈမွၵ်ႇလၢႆမဵဝ်း မွၵ်ႇလႄႈ မဵဝ်းၵေႃႈ ယႃႇပေထွမ်ႇမၼ်း ႁဝ်းဝႃႈသူၼႃႇ မွၵ်ႇလႄႈ မွၵ်ႇႁဝ်းတေမွၵ်ႇၽႂ် တူဝ်ႁဝ်းႁၢႆဢဝ်လူး ဢီႈသင်ႁၢႆၵေႃႈလႆႈ တူဝ်ႁဝ်းႁၢႆဢိူဝ်ႈ တူဝ်ႁၢႆ ဢိူဝ်ႈ ႁဵတ်းသင်တူဝ်ႁၢႆ ၼင်ႈၵူၼ်းၵူၼ်းမူၼ်ႈ သူဢမ်ႇႁႂ်ႈၼႆလႃႇ ႁင်းၵဝ်ႁၼ်ဢဝ်လႃႇ ဢိင်ဝႃႈတူဝ်ႁၢႆ ၼႆၵေႃႈ သူပႆႇႁူႉတီႈပွင်ႇၼႆဢႃႈ ၵူၼ်းဝႃႈတူဝ်ႁၢႆၼႆႉ ဢူဝ်ႈ ႁဝ်းၼႆႉ ပေႃးႁၢႆတိုၼ်းႁၼ်တီႈလႄႈၼႃႇ ႁဝ်းၸပ်းတွင်ႉဢိူဝ်ႈ ၵဝ်ၵေႃႈၸပ်းဢႃႈတွင်ႉ သူၼ်ၵေႃႈလႃႈ တူဝ်ယူႇတီႈ တွင်ႉယူႇတီႈဢႃႈ ၵူၼ်းၼႆႉၸပ်းတွင်ႉၵွႆး သူၶႂ်ႈႁူႉ ဢေႃႈ ၼႆၵေႃႈ သူပႆႇႁူႉၼေႃႈ။ ႁူႉ ၵူၼ်းလႄႈ ၸပ်းတွင်ႉၼႃႇ ၸၢင်ႈယိၼ်း ၵူၼ်းၸၢႆးၵေႃႈ ၸပ်းဢႃႈတွင်ႉ။ ႁဝ်းပုမ်လူင်ဢိူဝ်ႈ။ ၵိၼ်ၼမ်ယင်းလူင်ၼေႃႈ။ ပုမ်လူင်ဢိူဝ်ႈ ၵိၼ်ၼမ်ဝၢင်း။ ၼႆၵေႃႈ ထိုင်ႁူႉဢႃႈ။ ႁူႉ။ ႁဝ်းမၢၼ်ႈ ႁဝ်းမၢၼ်ႈ ႁဝ်းတေမီးလုၵ်ႈၸိၵ်း ႁိူၼ်းၸၢၼ်းႁိူၼ်းႁွင်ႇ ပုမ်ႁဝ်းတေၵွင်ႈဢွၵ်ႇလွႆးလွႆး။ ဢေႃႈ မၢၼ်ႈၼႆႁႃႉ။ ဢိူဝ်ႈ။ ၸဵမ်ၵႆႉဝႃႈၼႆ မၢၼ်ႈမေႃႈ ႁဵတ်းမႃးဝတ်ႉၵမ်းသုင်ၵမ်းဢမ်ႇသင်ၼမ်ၸႃႉ မီးၵေႃႈလႆႈမႂ်းဝႆႉ သမ်ႉမႃးဝႃႈၼၼ်ၼေႃႈ။ မၢၼ်ႈဝႆႉမၢၼ်ႈၼေႃႈ။ ဢိူဝ်ႈ ႁဝ်းဝႃႈသူဢိူဝ်ႈ ဢူဝ်ႈ သူဝၢင်းႁဝ်းဢိူဝ်ႈ။ ယင်းဝႃႈႁိုဝ်။ ဢိူဝ်ႈ မိူဝ်ႈလႂ်မၢၼ်ႈၼႆႉဢိူဝ်ႈ မိူဝ်ႈလဵဝ်မႃး မၢၼ်ႈႁႅင်းလႅင်းမၢၼ်ႈ ၵူဝ်သူဝႃႈၼႆဢိူဝ်ႈ။ မိူင်းမၢၼ်ႈမၼ်းဝႃႈၵဝ် ၵူဝ်သူဝႃႈၼႆ ႁဝ်းဝႃႈသူဢိူဝ်ႈ။ ၽူၼ်တူၵ်းၼူလွႆမႃး ၵွႆၵႆႁူၺ်ႈ ၵူၼ်းၼွၼ်းလူၺ်ႈၵၼ်လႄႈ မႃးလႄႈ ႁူး ပၢၵ်ႇၵေႃႉမီးၵေႃႉဝႆႉသူႁႂ်ႈဝႃႈ မီးၼွၼ်းလူၺ်ႈၵၼ် မီးမႃးၼၼ်ႉၵူၺ်း။ ၸၢႆးဢိူၺ်း ၵူၼ်းၸၢႆးၵေႃႈ ၵႂႃႇမႃးၼႂ်းပွၵ်ႈ ႁႃႉ မၼ်းၼႃႇ မီးတီႈ ၵမ်းၼႆႉ တေႃႇသူႁၵ်ႉႁဝ်း ႁဝ်းတေမၢၼ်ႈလူႉလူးၼႆႉ။ ႁၵ်ႉတီႈတီႈ ႁၵ်ႉသူတေႁၵ်ႉၶႃႈ ႁၵ်ႉပိူၼ်ႈထႅင်ႈတၢင်ႇၵေႃႉ ပိူၼ်ႈႁၵ်ႉၵဝ်လူး။ ၵူၼ်းၸၢႆးမၢင်ၵေႃႉၼႆႉ ပေႃးမေးၶဝ်မၢၼ်ႈၼႆ ပႆပႅတ်ႈတီႈသူၶႂ်ႈႁူႉ ၵႂႃႇပႅတ်ႈဢိူဝ်ႈ။ မိူဝ်ႈမေးၶဝ်ပႆႇမၢၼ်ႈတႄႉ ႁၵ်ႉသုတ်းၸႃႉလႃႈ၊ ပေႃးမေးၶဝ်မၢၼ်ႈမႃးမိူဝ်ႈလႂ်တႄႉ တိုၼ်းႁၵ်ႉဢမ်ႇပႅင်းဢႃႈ။ ဢိူဝ်ႈ ၵႂႃႇလႄႇမႃးလိူၵ်ႈ မိူဝ်းႁႃလဵင်ႉလုၵ်ႈလႄႇတိၵ်းတိၵ်း ၸိူင်ႉၼၼ် မၼ်းၵႆႉပဵၼ်တူၺ်းမႄႈယိင်းၼၢင်းယိင်းဢႃႈ သူၶႂ်ႈႁူႉ။ ပေႃးမႄႈယိင်းယူႇလီပီးသၢၼ်း ပေႃးမႄႈယိင်းမၢၼ်ႈမႃးၼႆ သမ်ႉပေႃးၵႂႃႇလဵၼ်ႈထႅင်ႈ တႃႇၵေႃႉတႃႇၵူၼ်းၼႆ မၼ်းၵႆႉပဵၼ်ၼႆ ၵူၼ်းၸၢႆးၼႆႉ သူဝႃႈ။ ၵဝ်ၼႆႉ ဢမ်ႇၸၢင်ႈလဵၼ်ႈလႃႈ ဢမ်ႇၸၢင်ႈလဵၼ်ႈလႃႈ ႁၵ်ႉၵၼ်သုတ်းၸႂ်တီႈသူၼႆႉၵူၺ်းဢေႈ။ ဢမ်ႇႁၵ်ႉသူ တေႁၵ်ႉၽႂ်မႃးၵေႃႈ။ မၢင်ၵေႃႉၼႆႉ ပေႃးမေးၶဝ်ၵိူတ်ႇလုၵ်ႈမႃး ၶႅၼ်းတူၺ်း သူၶႂ်ႈႁူႉ ပဵၼ်ႁိုဝ်ပဵၼ်ယဝ်ႉၼႆ ဝႆႉဝႆႉမႃး ပေႃးပူၼ်ႉၽိုၼ်းပူၼ်ႉၾႆးလႄႈ ပႅတ်ႈၵၼ်ႁေလႄႈ ပဵၼ်မႄႈႁၢင်ႈဝၢႆးၾႆးၵေႃႈ ၵႆႉမီး သူၶႂ်ႈႁူႉ။ မိူဝ်ႈမီးလုၵ်ႈဢွၼ်ႇတႄႉ ပႅတ်ႈၵၼ်၊ မိူဝ်ႈမီးလုၵ်ႈဢွၼ်ႇမႃး သမ်ႉပၢႆပႅတ်ႈၵၼ်ၼႆၵေႃႈမီး သူၶႂ်ႈႁူႉ။ ၵဝ်ၼႆႉတႄႉ ဢမ်ႇပဵၼ်ၼၼ် လီၸႂ်မီးဢဵၼ်ပၢၵ်ႇလႃႈ၊ ၵဝ်တိုၼ်းပႅတ်ႈလႃႈလႃႈ သူၶႂ်ႈႁူႉ။ သဝၢင်းတၢႆတႄႉၵေႃႈ ဢမ်ႇဝႃႈၵေႃႈလႆႈ၊ တၢႆၼႆႉၵေႃႈ ပႅတ်ႈယူႇ ဢဝ်ႁၵ်ႉၼႃႇ။ ဢိူဝ်ႈ ပေႃးသူမိူဝ်ႈၼႆႉ ႁၵ်ႉႁဝ်းလႆႈၸူမ်း လူတ်းပၼ်ၼႃႈၵၢၼ်ႁဝ်းယူႇ။ ၼႃႈၵၢၼ်ႁင်းဢႃႈ။ ၶဝ်ႈၵေႃႈဢမ်ႇပၼ်ၸမ် ၼမ်ႉၵေႃႈဢမ်ႇလူဝ်ႇပၼ် တဵၵ်းၶဝ်ႈၵေႃႈလူဝ်ႇပၼ် ၼိုင်ႈၽၵ်းၵေႃႈဢမ်ႇပၼ် ႁုင်ဢႃႈယဝ်ႉ ၵမ်းၼႆႉႁဝ်းမႃးၼႃႇလူး လူတ်ႉပၼ်ႁဝ်းၼႃႈႁိူၼ်းၼေႃႈယဝ်ႉ။ ယင်းၵေႃႈသူဝႃႈၼႆ ၶဝ်ႈၵေႃႈဢမ်ႇလႆႈတမ်ယဝ်ႉၼႆၵႃႈ ၼမ်ႉၵေႃႈဢမ်ႇလႆႈတဵၵ်း ၽၵ်းၵေႃႈဢမ်ႇလႆႈႁႃယဝ်ႉ ၶဝ်ႈၵေႃႈဢမ်ႇလႆႈၼိုင်ႈယဝ်ႉ သူႁဵတ်းႁႂ်ႈႁဝ်းၵွႆးၵွႆးယဝ်ႉ ၵမ်းၼႆႉႁဝ်းဝႃႈၼႆ လႆႈတမ်ၼႃႇ ယၢမ်းမိူဝ်ႈမီး ပေႃးမီးလႄႈ ပေႃးမီး ဢမ်ႇၶႂ်ႈတမ်ၵေႃႈဢမ်ႇတမ်ယဝ်ႉ တွၼ်ႈၼႆႉ ပေႃးမၵ်ႉပိူၵ်ႇႁိုဝ်ဝႃႈ ၽႂ်လႆႈၵိၼ် ႁဝ်း ပေႃးမၵ်ႉၵေႃႈ ဢမ်ႇလူဝ်ႇတမ်ၼႃႇ ၽႂ်လႆႈၵိၼ်ပိူၵ်ႇၶဝ်ႈ ပေႃးဢမ်ႇၵိၼ်ပိူၵ်ႇၵေႃႈ လႆႈတမ်ၼေႃႈ ၼိုင်ႈ ပေႃးၼၼ်ၼေႃႈ ဢမ်ႇလႆႈၼိုင်ႈၼေႃႈ ၼိုင်ႈဢႃႈယဝ်ႉ ပေႃးမၵ်ႉသၢၼ်ၼေႃႈၵေႃႈ မႅဝ်းၵေႃႈဢမ်ႇၸႂ်ႈ ပေႃးဢမ်ႇၸႂ်ႈၵေႃႈ လႆႈၼိုင်ႈ ၼမ်ႉလူတ်ႉၼေႃႈ ႁဝ်းလႆႈတဵၵ်းႁိုဝ် လႆႈတဵၵ်းဢႃႈယဝ်ႉ ပွင်တဵမ်တဝ်ႈတႄႉ ပေႃးပွင်ပဝ်ႇ ပေႃးပဝ်ႇလႆႈၵိၼ်တဝ်ႈပဝ်ႇၼႆၼႃႇ ပေႃးဢမ်ႇတဵၵ်းၵေႃႈ ၽၵ်းလူတ်ႉၼေႃႈ လႆႈႁုင်ႁိုဝ် ႁုင်ဢႃႈယဝ်ႉ ပဵၼ်ၼမ်ႉၽိတ်ႉတႄႉ ပေႃးဢမ်ႇၸႂ်ႈၼမ်ႉၽိတ်ႉ လႆႈႁုင်ယူႇ မၢင်မဵဝ်း ဢူဝ်း ႁႄႉႁၵ်ႉၵေႃႈလႃႈ ၵၢၼ်ၼမ်ႉလူတ်ႉဢၼ်ႁႄႉမဵဝ်း ဢၼ်တႃႇတေလႆႈယူႇလၢႆ ပေႃးဢမ်ႇမီးသင်ဝႃႈ ဢေႃႈ ၼၢႆးၼႆႉ ႁဝ်းတေလၢတ်ႈၼႄသူၼႃႇ ႁဝ်းတေလၢတ်ႈၼႄသူၼႆႉ သင်ၸိူဝ်ႉၺႃးမိူဝ်ႈသူဢမ်ႇယူႇလီၵိၼ်ဢမ်ႇဝၢၼ် ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ် လုၵ်ႉဢမ်ႇၸၢင်ႈ ယၢင်ႈဢမ်ႇလႆႈ ၼႆႉတႄႉ ၵၢၼ်ၵူၼ်းၸၢႆးႁဵတ်းသဵင်ႈသဵင်ႈ သူၶႂ်ႈဝႃႈ ထုၵ်ႇလွႆးပၼ်ၶူဝ်းသူၵေႃႈ ဢဝ်လွႆးၵွၼ်ႇ ၼႆၼႆႉ ၼႆႉလႄႈ ယူႇဢီးပီးသၢၼ်း တူဝ်တီႈဝႃႈ မၼ်းလုၵ်ႈၸပ်းတွင်ႉဢၼ်ၵွႆးလႄႈ သမ်ႉဝႃႈ ဢမ်ႇၶႂ်ႈႁဵတ်းၵၢၼ်သင် ႁဝ်းပဵၼ်သထေးၵေႃႈ ဢမ်ႇၸႂ်ႈ ၶိုၵ်ႉတႄႉလႆႈ ၶိုၵ်ႉတႄႉလႆႈ ပေႃးယဝ်ႉ ၸၢင်ႈၵႂႃႇၸၢင်ႈပႆၵေႃႈ လူဝ်ႇႁႃသွၵ်ႈၵိၼ်ၸိူင်ႉၵႆႇၵွၼ်ႇ ၼႆၼႆႉ ၼႆၼႆႉ ၵူၼ်းႁဝ်းမိူၼ်ၵႆႇ သူ ဢဝ်သွၵ်ႈႁႃၵိၼ် ဢဝ်တိၼ်ႁဵတ်းႁႅင်း ၶေႉၶေႉၶေႃႉၶေႃႉလႄႈ သၵ်းၵိၼ် သၵ်းၵိၼ် ၵူၼ်းၼႆႉၵေႃႈ တေယႃႇမိူၼ်ၵႆႇၵေႃႈ ၵဝ် ၼႆၼႆႉ ပေႃးဝႃႈ သူဢမ်ႇယူႇလီၵိၼ်ဝၢၼ်ၼႆ ၸႂ်ႈၵႃႈ ၸႂ်ႈၵႃႈ သူၵေႃႈ ႁဝ်းလႆႈႁဵတ်း ၵၢၼ်ႁိူၼ်းၵၢၼ်ယေး ၵၢၼ်မႄႈယိင်း ၼႆဢေႃႈ တေႃႈဝႃႈ မၼ်းလုၵ်ႈၸပ်းတွင်ႉ ယိၼ်းလႆႈယမ်ႉပႆႇယႂ်ႇၵႃႈႁိုဝ် သမ်ႉဝႃႈ ဢမ်ႇၶႂ်ႈၵၢၼ်ႁႂ်ႈမဵဝ်း မၼ်းၸႂ်ႈမဵဝ်းမၼ်းလႄႈ ဢလူဝ်း ၶိုၵ်ႉတႄႉလႆႈ ဝၼ်းၼၼ်ႉၵေႃႈ ၵႂႃႇၽိုၼ်ႉယဝ်ႉ ဝၼ်းၼၼ်ႉၵေႃႈ ၵႂႃႇလႆႈ ၵႂႃႇလႆႈ ၶဝ်ၵေႃႈလႆႈၵႂႃႇၸွမ်းသူၼႆ သွင်ဢႃႈ မၢၼ်ႈတႄႉ မီးၵေႃႈ 2 လိူၼ် 4 လိူၼ် 6 လိူၼ် 8 လိူၼ် ပုမ်ယႂ်ႇၼႃႇဢႃႈ ၵႂႃႇၵေႃႈယဝ်ႉ ၵမ်းၼႆႉ ပုမ်သူယႂ်ႇၼႃႇဢႃႈ ဢဝ်ၵေႃႈပဵၼ်ၼမ်မၼ်းၼၵ်း ၵႂႃႇတွင်ႉသူမူတ်းယဝ်ႉယူႇၼၼ်ႉ ဢဝ်ၵေႃႈပဵၼ်ၼမ်ၵႃႈႁိုဝ်ၵေႃႈ ၵေႃႈႁႃၵွႆးၵေႃႈလႆႈ ယူႇႁိူၼ်းယူႇယေးလႄႈ ပေႃးသူယူႇႁိူၼ်းယူႇယေးၵေႃႈ ႁဵတ်းၶဝ်ႈႁႃၽၵ်း ပေႃးတၢၼ်ႇတၢၼ်ႇယႃႇယႃၼႃႇ ၵမ်းၼႆႉ တႅမ်ႈဢမ်ႇလူဝ်ႇၵႂႃႇတီႈၵႆဢႃႈ ႁဵတ်းၵၢၼ်တီႈၸမ်ၵေႃႈ ဢၢႆႈသူ မေးမၼ်းၵေႃႈယူႇ ၵႂႃႇပုမ်ယႂ်ႇမႃး ယႂ်ႇမႃး ယႂ်ႇမႃး မဵဝ်းမေးမၼ်း ဝၢင်းၸႂ်ပွတ်းဢႃႈၼေႃႈ ၸႃႉဢိတ်း ၸႃႉဢွတ်း ပေႃးၽူင်လၢတ်ႈၵႂၢမ်းၵႂၢမ်း မၼ်းၶႂ်ႈတွၵ်ႇသွင်သၢမ်ၵႂၢမ်းမႃးႁႄႉ သင်ၸိူဝ်ႉဝႃႈ သင်ၸိူဝ်ႉဝၢင်းၵႅဝ်ႈဝႆႉ ၼမ်ႉၵႃႈႁိုဝ်ၼႆႉ ပုမ်မႃးလူင်းထိုဝ် ထိုဝ် ပုမ်မႃးၽုၵ်ႇတဵၼ်းတဵၼ်း ဢဵၼ်ၶွင်ႈၽုၵ်ႇၸႅဝ်းၼႅဝ်း သဵင်လၢတ်ႈမူင်းငႅဝ်းငႅဝ်း သမ်ႉဝႃႈၶဝ်ႁႂ်ႈပဵၼ်တေႃးသတင်းတူဝ် ၵႆႉၽိတ်းၽူင်ၵျႃႉၸူင်မႃးၼႆႉ မိူဝ်ႈမၼ်းၽိတ်းၵဝ် မၼ်းဢဝ်မၼ်းတႄႉ သီႇသုၵ်းႁႅင်ႈၶေးလႄႈ လႄႈလႅမ်ႈ လႄႈလႅမ်ႈ တႃလိူမ်ႈမႅၼ်ႈ မႅၼ်ႈ ၵဝ်ၵမ်းထူမ်ႇၼမ်ႉလၢႆး ၸွမ်းသူပ်းၼူ ၸႂ်လႅတ်းပႅၵ်ႉ ၸႂ်လႅတ်းပႅၵ်ႉ ၵမ်းမၼ်းၼၢဝ်ဢႃႈ ၵမ်းဝႃႈၵတ်းဝႃႈ ႁဵတ်းၼႆၼႆႉ ႁဵတ်းၽူဝ်ဢမ်ႇၸွမ်းၸႂ်မၼ်းဝႃႈ ဢမ်ႇႁႃလဵင်ႉမၼ်းဝႃႈ ႁဵတ်းၼႆ မႄႈမၼ်းဢႃႈ ၸၢင်ႈပွင်ႉၼႆ မိူဝ်ႈမၼ်းပွင်ႉမႃး ပေႃးမီးလုၵ်ႈၵေႃႈ ပႅတ်ႈႁဝ်းႁေ ႁဝ်းပႅတ်ႈသူႁေ ပႅတ်ႈၵႂႃႇ ပႅတ်ႈၵႂႃႇမႃးၵေႃႈ ၵၢင်ဝၼ်းမႃး ပႅတ်ႈၵႂႃႇ ၵၢင်ၶမ်ႈမႃးၵေႃႈ ဢဝ်ၵၼ်ၶိုၼ်းၼေႃႈ။ ၵေႃႈလူဝ်ႇႁႃၵိၼ်ဢဝ် ပေႃးမၼ်းဝႃႈ မီးလုၵ်ႈမႃးတႄႉ 10 လိူၼ်လႆႈဢႃႈ။ ပေႃးလႆႈ 10 လိူၼ်မႃးယဝ်ႉ ပေႃးၼႆၵေႃႈ ၼၢႆးတွင်ႉၸဵပ်းဢဝ်လူး သူဢႃႈ။ တွင်ႉႁဝ်းၸဵပ်းဢဝ် သူၶႂ်ႈႁူႉ။ ႁႃး ၸဵပ်းယဝ်ႉႁိုဝ်။ ၸဵပ်းယဝ်ႉဢႃႈ။ ဢူၺ်း တွင်ႉၸဵပ်းယဝ်ႉ။ ဢလူဝ်း။ ယူႇလႃႈ။ ဢလူဝ်း။ ဢလူဝ်း တွင်ႉၸဵပ်းၼႆႉ တွင်ႉၸဵပ်းၼႆႉ။ တွင်ႉၸဵပ်းၼႆႉ ၵမ်းၼႆႉ ၵဝ်ၵႂႃႇႁႃယႃမႃးၼႆႉ။ ၽူဝ်ၵေႃႈ ၸၢင်ႈတဵၼ်းၸႃႉ မဵဝ်းၵူၼ်းၽၢၼ်ၼူၼ်ႉၼေႃႈ။ ၵႂႃႇသပ်းယႃမႃႇႁူင်ႇလၢဝ်းမႃးဢေႃႈ။ ယႃမႃႇႁူင်ႇလၢဝ်းဢေႈ ယႃမႆႉမွၼ်းဢေႈ ဢဝ်ၶိုၼ်ႈမႃး မႃးပၼ်မေး။ ဢဝ်ၼႆႉတႃႉလႃႈ။ ဢီႈသင်ၼၼ်ႉ။ ယႃၸဵပ်းဢေႃႈ။ ၸွင်ႇတေၶႅၼ်း။ ဢူဝ်း လေႃႇ ၽြႃးပၢတ်ႇမီးတိုဝ်ႉ လွင်ႈၶႅၼ်းဢၼ်ၼႆႉ။ ယႃမႃႇႁူင်ႇလၢဝ်းၼႆႉ ၵတ်ႉဝႆႉသူဢေႃႈ။ သူတေတွင်ႉၸဵပ်းဢေႃႈ။ တွင်ႉၸဵပ်းၵေႃႈ ၼႂ်းလုမ်ႈၼွင်ၼႆႉ။ ၸဵပ်းတၢင်းၼႂ်းဢေႃႈ။ ၵိၼ်ဢဝ်လႄႈ။ တူဝ်တၢႆၵေႃႈဢေႃႈ။ ၸဵပ်းတွင်ႉၸဵပ်းၵိူတ်ႇလုၵ်ႈဢွၼ်ႇဝႃႈ ၵႂႃႇၵိၼ်ယႃႈတီႈၼႆႈၼႆႉ။ ၵိူတ်ႇၵေႃႈၵိူတ်ႇ ပေႃးၼၼ်ၵေႃႈ မီးၵေႃႈယူႇ ႁဵတ်းၼၼ်ၵေႃႈၼႆ ၵေႃႈယူႇၼၼ်ယဝ်ႉ။ ၶမ်ႈမႃးယဝ်ႉ ဢၢႆႈၶိင်းဢိူၺ်း သူ ႁဝ်းတေဢမ်ႇပူၼ်ႉၶိုၼ်းၼႆ မိူဝ်ႈလဵဝ်တေၵိူတ်ႇလီလီယဝ်ႉ။ သူပႂ်ႉတူၺ်းႁဝ်းလီလီ ယႃႇၽၢတ်ႇႁဝ်းၼႃႇ။ ၽၢတ်ႇ ၽၢတ်ႇ။ ၽူဝ်ၵေႃႈပႂ်ႉတူၺ်းမၼ်း လႅၼ်ႈၶဝ်ႈလႅၼ်ႈဢွၵ်ႇ ၶိုၼ်းလွၼ်ႉၶၢင်ႈ ၵၢင်ၵႃႈ ယၢင်ႈၶဝ်ႈ ၽႅဝ်မီး ယၢင်ႈဢွၵ်ႇ ၽႅဝ်ၽီၾႆး ၶိုၼ်းသွင်ယၢင်ႇၵေႃႈလူး။ သူပေႃးဢမ်ႇတူၺ်းႁဝ်းဢဝ် တူၺ်းၵႃႈ တူၺ်းၵႃႈ။ ၽူဝ်ဢမ်ႇၸႂ်ႈ တူၺ်းတႄႉတႄႉၼၼ်ႉၼႃႇ ဢဝ်မိုဝ်းသၢမ်ယၢင်ႇ ၸုၵ်းတူၺ်း ၼင်ႈတူၺ်း လုၵ်ႉတူၺ်း ၼင်ႈတူၺ်း ၸုၵ်းတူၺ်း မီးၵေႃႈပိုၼ်ႉၵႂႃႇ။ တူၺ်းလႄႈ တၵ်ႉသဵင်ၸွမ်းႁေၵွၼ်ႇႁႃႉ။ တၵ်ႉသဵင်ၵႃႈ တၵ်ႉသဵင်ၵႃႈ။ ယဝ်ႉ ယုၵ်ႉမိုဝ်းမၼ်းဢဝ်၊ ယဝ်ႉ လႅၼ်ႈၶႃမၼ်းဢဝ်၊ ယဝ်ႉ မိုၼ်းတႃမၼ်းဢဝ်၊ ယဝ်ႉ သီသူမ်ႈဝႃႈၽၢႆႇဢဝ်၊ ယဝ်ႉ ၼိူဝ်ႁူဝ်ဢႃႈ၊ ႁိူၺ်း ၼိူဝ်တင်းတူဝ်ဢႃႈ၊ ႁိူၺ်း ၶူတ်ႉႁူဝ်ၶဝ်ဢႃႈ၊ ႁိူၺ်း ပူၵ်းၶႃမၼ်းဢႃႈ၊ ႁိူၺ်း လႅၼ်ႈတိၼ်မၼ်းဢႃႈ၊ ဢီႈသင်ဝႃႈ ပိူၼ်ႈဢီႈသင်ၵေႃႈ ဝႃႈၸွမ်းတိၵ်းတိၵ်း ဝႃႈတႄႉယၢႆပိူၼ်ႈလႃႈ။ ပိူၼ်ႈဢီႈသင်ၼိုင်ႈတူဝ် ဢီႈၵေႃႈ ဝႃႈၸွမ်းတိၵ်း ယၢႆပိူၼ်ႈၼႃႇ ၸိူင်ႉၼႆဢေႈ။ ပေႃးၵဝ်ဝႃႈၸွမ်းသမ်ႉ ၵဝ်ဝႃႈၸွမ်းတိၵ်းတိၵ်းဝႃႈ ပေႃးၵဝ်ဝႃႈႁင်းဝႃႈ ၵဝ်ဝႃႈႁင်းဝႃႈ သမ်ႉပေႃးဢမ်ႇလုၵ်ႉ ဢမ်ႇၵမ်းတူၺ်းႁဝ်းဢႃႈ။ ဢူဝ်း ပဵၼ်ႁိုဝ်ၵေႃႈ လုၵ်ႉၵႂႃႇ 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 လူပ်ႉႁူဝ်တေႃႇတိၼ် လူပ်ႉတိၼ်တေႃႇႁူဝ် လုၵ်ႉၶိုၼ်ႈ လုၵ်ႉလူင်း။ ဢလူဝ်း ယႃႇလုၵ်ႉတိၵ်းတိၵ်းဢေႈ သုတ်းတေတွင်ႉၸဵပ်းၼႃႇလႄႈ။ ယဝ်ႉ လုၵ်ႉၵေႃႈ ပႆႇထုၵ်ႇၸႂ် ယူႇလႂ်ၼၼ်ႉ ၵိူတ်ႇၵေႃႈၵိူတ်ႇ ႁဵတ်းတႄႉလႃႈ မၼ်းသုၵ်ႉသၵ်ႉယွၼ်းၼၢဝ်ယဝ်ႉ။ မီးၵေႃႈ လိုၵ်ႉလိုၵ်ႉမႃးၼႆႉ ပွတ်းတီႈမၼ်းၼႃႈၵႆႇ တေၶၼ်ၼၼ်ႉၼေႃႈ ၶႅပ်းၼႆမႃးႁႄႉ ၵိူတ်ႇၼေႃႈ လႄႈၼေႃႈ ၶႅပ်းၼႆၼေႃႈ ပဵၼ်ၵူၼ်းၸၢႆးဝႃႈ ႁၢင်ႈလီၸႃႉ။ ဢူဝ်း ၶိင်းၵေႃႈ ၸူမ်းတႄႉၸူမ်းဝႃႈၼႆလႄႈ လုမ်းလႃးမေႃယၢင်တူဝ် ပေႃးၵၼ်ႁူႉလူးမႃး။ ၸႃႉတႄႉၵေႃႈမႆႈ ၸူမ်းၸူမ်းမိူင်းလႅင်းမႃး ဢဝ်ပၼ်မီးႁေ ဢဝ်ပၼ်မီးႁေ ပၼ်ၵိၼ်ၼူမ်းႁေ ၶိင်းၵေႃႈ ၶတ်းၸႂ်ၸူဝ်းၸႃး ဢွမ်ၽိုၼ်းဢွမ်ၾႆး ပၼ်ႁႃမႃးပၼ်မေးမၼ်း ၸႄႈၸႄႈၸုင်ႇၸုင်ႇၼေႃႈ ၶိင်းၶတ်းၸႂ်ၸူဝ်းၸႃး ၽိုၼ်းမႃးသႂ်ႇပၼ်မေး ဢွမ်ၽိုၼ်းဢွမ်ၾႆး တႄႉတႄႉဝႃႈဝႃႈ ပတ်ႉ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  ၵမ်းၼႆႉယဝ်ႉ ပေႃးလႆႈလိူၼ်လိူၼ်ပၢႆမႃးၵေႃႈ ၼၢႆးၵေႃႈ ဢွမ်ၾႆးမႆႉၵေႃႇဢၼ်ၵေႃႈယဝ်ႉဢႃႈ ဢဝ်မႆႉ ဢၼ်လွင်ႈႁဝ်းၼႆႉ ႁၢင်ႈလီၼႃႇ ပေႃးႁၢင်ႈလီယဝ်ႉ ၵမ်းၼႆႉ ဢမ်ႇၸႂ်ႈ မၢင်ပွၵ်ႈမၢင်ၶႃႈၵေႃႈ ၶိင်းၵေႃႈ ၵႂႃႇႁႃလူႁႃၽိုၼ်းၼေႃႈ မီးဝႆႉၼမ် လူဝ်ႇၵႂႃႇတဵၵ်းၼမ်ႉ လူဝ်ႇၵႂႃႇလွႆးၽႃႈဢွမ်ႈၽႃႈဢူႈ ၵမ်းၼႆႉၵေႃႈ ႁိူၼ်းသမ်ႉ မီးၽႂ်ႁဵတ်းၵေႃႉလႃႇ မီးလုၵ်ႈဢွၼ်ႇဝၢင်း ၵမ်းၼႆႉ မႄႈၵေႃႈ တွတ်ႇၼႂ်းဢူႈလႄႈ ၸႂ်ႉၼွၼ်းလပ်းယဝ်ႉ ၵမ်းၼႆႉ ၸႂ်ႉလုၵ်ႈၼွၼ်းလပ်းဝႃႈႁိုဝ်လႄႈၼႆ ၼွၼ်းလပ်းလပ်းတႃ တပ်းၸႂ်ၸႅင်ႈပႅင်း မႄႈၸႂ်ႁၵ်ႉလိူဝ်ႁႅင်းဢမ်ႇဢိမ်ႇ မိူဝ်ႈၼႆႉ ၵဝ်မႄႈတေၵႂႃႇလွႆးၽႃႈတႄႉၼႃႇ ဝႃႈႁိမ်းၼမ်ႉၵႄႈလိမ်ႇသဵင်ပၼ်း တဵတ်ႈယဵၼ်မွႆး တဵတ်ႈယဵၼ်မွႆး ၼွၼ်းၼႂ်းဢူႈၽႅၼ်ႇႁွႆႈႁိူၼ်းၼႃႈၸိူၵ်ႈပူၼ်း ၼွၼ်းၼႂ်းဢူႈၽႅၼ်ႇႁွႆႈၸိူၵ်ႈပူၼ်း လိမ်ႇၸူးၵဵၼ်ႇၼႃႇ လုၵ်ႈၵဝ်လပ်းလီၽေႃး ၽေႃးၵႅၼ်ႇမီးႁဵၼ်းတဵတ်ႈမီးၼႄလူးၸဝ်ႈ ၼွၼ်း ၼွၼ်းလႄႈမွၼ်းသႂ် လဵၵ်ႉၸႂ်လႃႇၽေး မႄႈၸႂ်ႁၵ်ႉလိူဝ်တွၼ်းလႄႈ လုၵ်ႈပႆႇယႂ်ႇ ၼွၼ်းလႄႈမႄႈ ၼွၼ်းလႄႈမႄႈ ၵဝ်မႄႈလူဝ်ႇၵႂႃႇတဵၵ်းၵၼ်ၼမ်ႉလွႆးၽႃႈ ၵႂႃႇၼမ်ႉၵႂႃႇတႃႈလွႆးၽႃႈ မႂ်ႇမႂ်ႇပၼ်ၸႂ်ဝႃႈ တဵတ်ႈယဵၼ်မွႆးၼႃႇ တဵတ်ႈယဵၼ်မွႆး ၼွၼ်းၼႂ်းဢူႈၽႅၼ်ႇႁွႆႈၽႂ်ၼႂ်းႁိူၼ်း ၵဝ်ဝႃႈမႄႈတေပႆလွႆးၶူဝ်း တေပႆလွႆးၶူဝ်းၵေႃႈ ၶႃႈၵဵၼ်ၵႄႇလႃႈ ငႃႈသဵင်လင်ပၼ်ၼႃႇမေႃး ဢွၵ်ႇယၢၼ်ႁိူၼ်းမႄႈ။ ဢူဝ်ႈ ၸၢႆးၵႃႈၽိုၼ်းပႆတဝ်ႈ တွင်ႉမႆႈၶဝ်ႈၵေႃႈ ပႆႇမီးမႃး။ ဢူဝ်ႈ ၸၢႆးၵႃႈၽိုၼ်းပႆပွၵ်ႈ ယႃႇၽူႈငွၵ်ႈတူၺ်းတၢင်း ၵဝ်မႄႈတေလူင်းဢၼ်လွႆးၶူဝ်း ၵႂႃႇယၢမ်းတၢင်းမိူဝ်ႈလဵဝ်ၼႆႉ လုၵ်ႈၼႃႈ ပေႃးဝႃႈၼႆၵေႃႈ လုၵ်ႈၸၢႆးၵေႃႈလၢတ်ႈ ၼၢႆးၵေႃႈ ၵႂႃႇလွႆးၶူဝ်းမႃး ၵေႃႈလုၵ်ႈၸၢႆးယင်းပႆႇတိုၼ်ႇ။ ႁဵတ်းၼႆၵေႃႈမႆႈ လဵင်ႉၵႂႃႇ လဵင်ႉၵႂႃႇလႄႈ 8 လိူၼ် ပေႃးလႆႈ 8 လိူၼ် 9 လိူၼ် 10 လိူၼ်မႃး ပေႃးလႆႈၸမ်လႆႈ သၢင်းၵျၢၼ်ႇတၢၵ်ႈ သၵ်းၵရဵတ်ႈတူၵ်းမႃး သၵ်းၵရဵတ်ႈတၢၵ်ႈ သၢင်းၵျၢၼ်ႇတူၵ်းမႃး လိူၼ် 6 လိူၼ် 7 မႃး လႆႈပီပၢႆမႃးၵေႃႈ မႆႈသႂ်ႇၸိုဝ်ႈမႆႈ ၵွပ်ႈပိူဝ်ႈပဵၼ်လုၵ်ႈၸၢႆးဢွၼ်ႇၼႆ သႂ်ႇၸိုဝ်ႈၼႆႉ လႆႈသႂ်ႇၸိုဝ်ႈဝႃႈႁိုဝ်ၼႆ ၵွပ်ႈပိူဝ်ႈဝႃႈ ၶႃလႆႈမီးသိၼ်ဢွၼ်ႇဢိတ်းၼိုင်ႈ ဢမ်ႇလၵ်ႉပိူၼ်ႈ ဢမ်ႇပႅတ်ႉပိူၼ်ႈ ဢမ်ႇၶဝ်ႈ ဢမ်ႇၵိၼ်လဝ်ႈ ဢမ်ႇဢဝ် ၶူဝ်းၶွင်ပီႈၼွင်ႉ ဢမ်ႇပူၼ်ႉသင်ၼႆလႄႈ မီးသိၼ်ဢိတ်းၼႆႉ တွင်ႈတၢင်ႇၸိုဝ်ႈဝႃႈ လုၵ်ႈၸၢႆးၶဝ်ဝႃႈ ႁွင်ႉသီႇလသုတ်ႉတသၼႃႇ ၼႆဝႃႈ သီႇလသုတ်ႉတသၼႃႇဝႃႈ လုၵ်ႈၸၢႆးၶႃႈၵေႃႈ ယႂ်ႇမႃးၵူႈမိူဝ်ႈၵူႈဝၼ်းၼေႃႈ။ ယႂ်ႇမႃးၵူႈမိူဝ်ႈၵူႈဝၼ်း ယႂ်ႇမႃးၵူႈမိူဝ်ႈၵူႈဝၼ်း။ ဢလွင်းၵေႃႈဢမ်ႇၶျေႃႉ ၵေႃႈၶၢၼ်ႉယႂ်ႇလႄႈ ၵေႃႈဢမ်ႇဝၢင်း ၵေႃႈယႂ်ႇတိၵ်းတိၵ်း ယႂ်ႇတိၵ်းတိၵ်း ယႂ်ႇတိၵ်းတိၵ်း။ ၼွၼ်းဢဝ်ၵေႃႈယႂ်ႇမႃးဢိတ်း ၼင်ႈဢဝ်ၵေႃႈယႂ်ႇမႃးဢိတ်း ၵၢင်ဝၼ်းတူၵ်းၵေႃႈယႂ်ႇၵႂႃႇထႅင်ႈဢိတ်း လႆႈထႅင်ႈပီၼိုင်ႈ။ သၵ်းၸၼ်တူၵ်းဝၼ်းလိူၼ် 6 ယႂ်ႇထႅင်ႈပီၼိုင်ႈ။ သၵ်းပူၼ်ႉထႅင်ႈႁိုဝ် ၶဝ်ႈမႃးထႅင်ႈႁူင်းၶဝ်ႈ ယႂ်ႇထႅင်ႈဢိတ်းၼိုင်ႈ။ ယႂ်ႇမႃးတႄႉႁေ ၵူၼ်းႁဝ်းယႂ်ႇယွၼ်ႉႁၢင်ႈၼႆ ၵူၼ်းဢမ်ႇႁူႉတႄႉဝႃႈ ယႂ်ႇယွၼ်ႉၶဝ်ႈၼႆဝႃႈ။ မၼ်းၸႂ်ႈလူး ယႂ်ႇယွၼ်ႉၶဝ်ႈတႄႉ။ ပေႃးဢမ်ႇႁူႉတႄႉဝႃႈ ၵူၼ်းၼႆႉၵေႃႈ ထၢင်ႇယႂ်ႇယွၼ်ႉၶဝ်ႈ ယႂ်ႇယွၼ်ႉၶဝ်ႈဢႃႈ တၵႃႇၶဝ်ႁူႉ ထၢင်ႇႁၢင်ႈဢိူဝ်ႈ။ ဢၼ်ၵူၼ်းဢမ်ႇႁူႉဢိူဝ်ႈၼႃႇ ၵေႃႈလႆႈယႂ်ႇယွၼ်ႉၶဝ်ႈဢိူဝ်ႈၵေႃႈ ၶဝ်ႈလဵင်ႉၵေႃႈယႂ်ႇၼႆႉ မၼ်းၸႂ်ႈဝႃႈၼၼ်။ ၶဝ်ႈၼႆႉၵိၼ်ၵေႃႈဢမ်ႇယႂ်ႇဝႃႈ ၶဝ်ႈၼႆႉ ႁိုဝ်လႄႈဝႃႈ ဢမ်ႇယႂ်ႇလႃႇ ပေႃးၼႆတႄႉ ၵႂၢမ်းယုမ်ႇၸၢမ်းတူၺ်းဝႃႈ ၵူၼ်းဢၼ်မီးလုၵ်ႈၸၢႆးၵေႃႉလဵဝ်လႃႇ လုၵ်ႈယိင်းၵေႃႉလဵဝ်လႃႇ လုၵ်ႈၵဝ်ၼႆႉ ႁိုင်ယႂ်ႇၼႆ ပၼ်ၵိၼ်ၶဝ်ႈဝၼ်းၼိုင်ႈ သၢမ်သီႇပဵတ်ႈၵေႃႈ မၼ်းယႂ်ႇ ႁိုင်သဵင်ႈဝၼ်း 2-3 ပၼ်းၵေႃႈ ပႆႇယႂ်ႇ မၼ်းယႂ်ႇယွၼ်ႉဢႃႈ ယႂ်ႇယွၼ်ႉဝၼ်း ဝူင်ႈ လိူၼ် ပီ ၼႆၵေႃႈ ပေႃးပီလႂ်မႃး ယႂ်ႇမႃးတိၵ်းတိၵ်းဢႃႈ။ ပေႃးၶႂ်ႈၸဵဝ်းယႂ်ႇ ၶဝ်ႈသႂ်ႇယႂ်ႇတိၵ်းတိၵ်းၵေႃႈ မၼ်းယႂ်ႇ ၼႃႇ ပုမ်ပိုၼ်ႉ ပုမ်တိုင်ႇၼၼ်ႉဝႃႈ ယႂ်ႇ ထွမ်ႇမႄႈယိင်းၶဝ်ၼႆႉ မႄႈယိင်းၶဝ်ထၢမ်ၵၼ်ၼႆႉ ပေႃးၶဝ်ထၢမ်ၵၼ် မႄႈယိင်းထၢမ်ၵၼ် တၵႃႇထွမ်ႇဝႆႉၶဝ်ၼႆႉ လုၵ်ႈသူၼႆႉ ပေႃးယႂ်ႇၼႃႇ လၢႆလၢႆၶူပ်ႇၼႆႉ လၢႆလၢႆလိူၼ်ၼႆႉ လၢႆလၢႆပီယဝ်ႉၼႆႉ ၼႆၵေႃႈ ၶဝ်ထၢမ်ၼၼ်ႉ ၵိၼ်ၶဝ်ႈသဵင်ႈလၢႆပီလၢႆပၼ်းၼႃႇ ၵိၼ်ၶဝ်ႈသဵင်ႈလၢႆပီ တႅင်ႇယႂ်ႇတၢၼ်ႇၼႆႉ မီး တွင်းဝႃႈ ယႂ်ႇယွၼ်ႉၶဝ်ႈၼႃႇ ၶဝ်ႈၼၼ်ႉ မၼ်းပၼ်ပီႁႅင်းဢႃႈ မၼ်းပၼ်ပီႁႅင်းဝႆႉ မီးႁႅင်းႁေ ပီႁေၵွႆး ပီႁေ မီးႁႅင်းဝႆႉ မၼ်းပၼ်ယႂ်ႇ ဢၼ်ယႂ်ႇၼႆႉ ယႂ်ႇယွၼ်ႉပီယွၼ်ႉ ၵမ်းဝႃႈ သင်ၵႅၼ်ႇတူၵ်းၵၼ်လႆႈဝႆႉဢႃႈ မၼ်းတိုၼ်းယႂ်ႇယွၼ်ႉၼႆႉဢႃႈ။ ထွမ်ႇတူၺ်းလီလီၼႃႈ။ ပေႃးဝႃႈမီးလုၵ်ႈၸၢႆးၵေႃႉလဵဝ် ၶႂ်ႈၸဵဝ်းယႂ်ႇ ၶႂ်ႈၸဵဝ်းႁဵတ်းၵၢၼ်လႄႈ တႄႉပၼ်ၵိၼ်ၶဝ်ႈမၼ်းပၢၵ်ႇတႃၵေႃႈ ဢမ်ႇၸၢင်ႈယႂ်ႇယဝ်ႉဢႃႈ။ မၼ်းၸႂ်ႈယႂ်ႇယွၼ်ႉ ပေႃးဝၼ်းလႆႈပီလႆႈလိူၼ်လႆႈမႃးလႆႈ ႁိူဝ်ႉ တိုၼ်းယႂ်ႇမႃး ယႂ်ႇလၢႆလွင်ႈၼႆႉ 4 ပီ 6 ပီ 7 ပီ 9 ပီ 11 ပေႉပႃးၵိၼ်တွင်ဢႃႈ 12 ပေႉလူဝ်ႇပေႉၽိတ်းဢိတ်းဢိတ်းဢႃႈ လႅၼ်ႈၸွမ်းမႅင်း ထေႃႇယေႃႇ ထေႃႇယေႃႇ လႅၼ်ႈၸွမ်းဢုင် ထေႇယေႇ ထေႇယေႇ ၵႂႃႇတၢင်းမိူဝ်းတၢင်း ဢသၢၵ်ႈၸဝ်ႈလႆႈ 13 ဢသၢၵ်ႈၸဝ်ႈလႆႈ 14 ယႂ်ႇမႃးတႄႉ ႁၢင်ႈၵေႃႈႁၢင်ႈလီမႃးတႄႉ ဢသၢၵ်ႈ 15 ပေႃးဢသၢၵ်ႈၸဝ်ႈ 15 ယဝ်ႉ ဝႆႉၵေႃႈ လၢတ်ႈပၼ်မႄႈမၼ်းၼႃႇ ဝၼ်းၼၼ်ႉၵေႃႈ လၢတ်ႈပၼ်ဢူႈမၼ်းၼႃႇ မႄႈ မႄႈ ဢူႈ တင်ႈဢဝ်ဢသၢၵ်ႈၶႃႈလုၵ်ႈၸၢႆးလႆႈ 15 ၵႂႃႇၼႆႉ ၶိုဝ်းယႃႇပေႁဵတ်းၵၢၼ်ၼင်ႇ ယႃႇပေၵႂႃႇယွၼ်းၵိၼ် ယႃႇပေၵႂႃႇႁႃလူႁႃၽိုၼ်း ယႃႇပေလူင်းႁိူၼ်း ယႃႇႁႂ်ႈၵႂႃႇလႂ် ဢဝ်ၸႂ်ၶိုဝ်းဝႃႈ ၶႂ်ႈလုၵ်ႉၸိုင်လႂ်လုၵ်ႉ ၶႂ်ႈၼွၼ်းၸိုင်လႂ်ၼွၼ်း ၶႂ်ႈၵိၼ်ဝၼ်းလႂ်တႃႇၵိၼ် လုၵ်ႈၸၢႆးတေတွပ်ႇၵိၼ် လုၵ်ႈၸၢႆးတေတွပ်ႇၵုင်ႇၵျေးၸူးပေႃႈမႄႈ ပဵၼ်ၵူၼ်းမႃးဢိတ်းၵူၼ်းၼႆႉ ဢမ်ႇလႆႈတွပ်ႇၵုင်ႇၵျေးၸူးပေႃႈမႄႈလႆႈ တီႈဢၼ်ၸႂ်ယႂ်ႇမီးသင် တီႈဢၼ်ၵတ်းယဵၼ်မီးသင် လူဝ်ႇလႆႈတွပ်ႇၵျေးၸူးပေႃႈမႄႈၶႃႈ။ တင်ႈဢသၢၵ်ႈ 15 ၵႂႃႇၼႆႉ တေတွပ်ႇပေႃႈမႄႈၶႃႈတၢႆၼႆႉ တေၶႂ်ႈတွပ်ႇတိၵ်းတိၵ်း။ ပေႃႈမႄႈလဵင်ႉၶႃႈမႃးလႆႈ 15 ပီယဝ်ႉလူး ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈဢႃႈ ၶၢမ်ႇၵတ်းၶၢမ်ႇၼၢဝ်ဢႃႈ ၶၢမ်ႇဢၼ်ၼႆႉဢၼ်ၼၼ်ႉ ပေႃးၶၢမ်ႇႁူႉၵျေးၸူးတႄႉ မၼ်းပဵၼ်ဢႃႈ ၶႃႈတေဢဝ်ၵုင်ႇၵျေးၸူးဢေႃႈလႄႈ တေတွပ်ႇပၼ်ပေႃႈမႄႈၶႃႈၶိုၼ်း။ ၶႃႈမီးဢဵၼ်မီးႁႅင်းဢႃႈလူး မိူဝ်ႈလဵဝ်ၼႆႉ ယိပ်းၾႆးဝဵင်းၶႂ်ႈယိပ်းပဵၼ်ၽႃႉလူင်ဢႃႈလူး ၶႅၼ်ႇၼၢဝ်လူး ၽၼ်းဝႆႉၽၼ်းတွၵ်ႇၵႃႈမႄႈၶဝ်မႆႈၸႂ် ယိပ်းၽႃႉလူင် တၢင်းမဝ်တၢင်းၽႃႉဝဵင်းဢႃႈလူး လုၵ်ႈၸၢႆးမီးႁႅင်းဢႃႈ တေတွပ်ႇၵုင်ႇၵျေးၸူးပေႃႈမႄႈ။ ပေႃးပေႃႈမႄႈၶႃႈလူဝ်ႇပႂ်ႉၵိၼ်ၵူၺ်း ပေႃးပေႃႈမႄႈၶႃႈဢမ်ႇပႂ်ႉၵိၼ်ၶႃႈၼႆႉ ၶႃႈဢမ်ႇၸၢင်ႈတွပ်ႇမိူဝ်ႈလႂ်။ ၶိုဝ်းယႃႇၵႃႈလႂ်ၼႃႇ ၶိုဝ်းဝႆႉပျေႃႇပျေႃႇ ဝႆႉႁႂ်ႈပဵၼ်ၼင်ႇပၢၼ်မၢဝ်ႇပၢၼ်သၢဝ်ၼၼ်ႉၼႃႇ။ ထႅင်ႈၵူၼ်းထဝ်ႈလႆႈ လႆႈပႂ်ႉသတ်းၶဝ်ႈၼိူဝ်ၸၢၼ်းၵူၺ်းလူင် ယႃႇပေႁႅင်းထႅင်ႈ ၵေႃႈပၼ်ၶိုဝ်းၵႂႃႇသၢမ်မဵဝ်းၵူၺ်း ဢၼ်ၶိုဝ်းလူဝ်ႇၵႂႃႇၼႆႉ ၵႂႃႇလႂ် ဢၼ်မႂ်းပၼ်ႁႃးၵႂႃႇလႂ်ၵူၺ်းၼႃႇ ပၼ်ၵႂႃႇၶီႈႁေ ပၼ်ၵႂႃႇယဵဝ်ႈႁေ ပၼ်ၵႂႃႇဢၢပ်ႇၼမ်ႉႁေ ၼၼ်ႉၵေႃႈ ယႃႇၵႂႃႇလဵၼ်ႈႁိူၼ်းပိူၼ်ႈ ပေႃးၵႂႃႇလဵၼ်ႈႁိူၼ်းပိူၼ်ႈ ဝၢင်းႁဝ်းၵေႃႈလႆႈဝၢင်းပိူၼ်ႈဢႃႈ သမ်ႇမုၵ်ႉပိူၼ်ႈလႆႈသမ်ႇမုၵ်ႉႁဝ်းဢႃႈ တေၵႂႃႇလၢတ်ႈၶိုၼ်းၼႆႉ လၢတ်ႈၶိုၼ်းၼႆႉႁဝ်းဢႃႈ ယႃႇၵႂႃႇဢုပ်ႇၶိူဝ်းပိူၼ်ႈ ယူႇႁိူၼ်းႁဝ်းတိၵ်းတိၵ်း။ ဢဝ်မႂ်းဝႃႈ တွင်းတေႁဵတ်းၸိူင်ႉၼၼ်ၼႃႇ ၼၢႆးၼႆႉ။ ၸၢင်ႈဝႃႈ ၸူးဝႃႈလွႆ။ ၸိုဝ်ႈၵေႃႈဢဝ်ဝႃႈၸိူင်ႉၼႆ ၸိုဝ်ႈၶၼ်ၼႆႉ ႁဝ်းၸူးဝႃႈ။ ႁၢမ်ႈႁႅင်းဢႃႈ ၵမ်းၼႆႉၼေႃႈ။ ႁႅင်း ႁႅင်းဢႃႈ။ ပေႃးဝႃႈၸၢႆးဝႃႈ ႁဝ်းၶႅၼ်းၸွမ်းဝႃႈ ၸွမ်းမႃးၸွႆႈ။ ပဵၼ်ဝႃႈ ႁႃမႄႈသူၵေႃႈ ပႂ်ႉၵိၼ်မႃးယဝ်ႉ ဢၢႆႈၵမ်းၼႆႉ ၶတ်းၸႂ်ႁဵတ်းလႃႈ ပေႃးဝႃႈ။ ဝႆႉ ၶုၼ်တေသၵွင် ဢလွင်း ၸွမ်းလွင်ႈၸွမ်းလၢင်း ၶိတ်းၶၢင်ႈဢၽိုၼ်း ဢဝ်မႃးၵၢဝ်ႇငိုၼ်းၵေႃႈ လႆႈမၼ်းၼႃႇ။ မၢင်ပွၵ်ႈၶၢႆ မၢင်ပွၵ်ႈၶၢႆတွင်ႇ ပေႃးဢမ်ႇတၼ်းဝွၵ်ႇ၊ မၢင်ပွၵ်ႈၶၢႆလွၵ်ႇပိုၼ်ႉ ပေႃးဢမ်ႇတၼ်းလႆႈ တႄႉတေႃႈသေၶႃႈ ပိုၼ်ႉႁိမ်းၵၼ်ၼမ်ၼႃႇ ပေႃးထၢၼ်ႇၸေးၵူၼ်းယဝ်ႉ။ မိူဝ်ႈပၢၼ်ဢူႈပၢၼ်မႄႈ ပဵၼ်မဵဝ်းၼေႃႈ၊ မိူဝ်ႈပၢၼ်ဢလွင်းႁဝ်း ပဵၼ်မဵဝ်းၼိုင်ႈ၊ မိူဝ်ႈပၢၼ်ဢူႈပၢၼ်မႄႈၼႆႉ လႆႈထၢမ်ၶၢႆ၊ မိူဝ်ႈပၢၼ်ဢလွင်းႁဝ်းၼႆႉတႄႉ ပိူၼ်ႈလႆႈထၢမ်သိုဝ်ႉ။ ပွင်ႇၸပ်း ပွင်ႇၸဝ်ႈႁၢပ်ႇၶဝ်ႈဝဵင်းမႃး ဝႃႈလႆႈ ပိူၼ်ႈထၢမ်သိုဝ်ႉတႄႉ ႁၢပ်ႇယၢင်ႇမႃးၵေႃႈယဝ်ႉ။ မိူဝ်ႈပၢၼ်ဢူႈပၢၼ်မႄႈၶဝ်ၼႆႉ ႁၢပ်ႇယၢင်ႇမႃး ပိူၼ်ႈၼႄႉ ႁၢပ်ႇယၢင်ႇမႃးလႄႈ ပေႃးလီၵမ်းလဵဝ် မီးပွၵ်ႈ ႁၢပ်ႇၽိုၼ်းမႃးၵေႃႈ လိပ်းၼႃႇဝႃႈ လဵၵ်ႉၼႃႇဝႃႈ ၵူတ်ႉၼႃႇဝႃႈ မၼ်းၽင်ႉၼႃႇဝႃႈ မၼ်းမွတ်ႇၼႃႇဝႃႈ မၼ်းလီသႂ်ႇဝႃႈ မၼ်းလိုၼ်းယႂ်ႇဝႃႈ မၼ်းပဵၼ်ၼၼ်ဝႃႈ မၼ်းပဵၼ်ၼႆဝႃႈ မၼ်းၵိုၼ်းၾႆးဝႃႈ ၾႆးမႆႈဝႃႈ မၼ်းၵုမ်ႇပဵၼ်တဝ်ႈႁဝ်းၶၢၼ်ႉပဝ်ႇဝႃႈ။ မိူဝ်ႈပၢၼ်ဢူႈပၢၼ်မႄႈၶဝ်မႃးၶၢႆၼႆႉ ပေႃးယွၼ်းမူးပိူၼ်ႈပၼ် ပေႉ ပေႃးယွၼ်းပေႉပိူၼ်ႈပၼ် ၼိုင်ႈပႅၵ်ႉသွင်ပႅၵ်ႉဢေႈ တိူဝ်း ႁၢပ်ႇ ပေႃးဝၢင်းပွၵ်ႈၶႃႈ ပေႃးမီးႁၢပ်ႇတွင်မႃးၶၢႆၵေႃႈ ဝႃႈၽူၺ်မၼ်းပွတ်းဝႃႈ ၽူၺ်မၼ်းယၢဝ်းဝႃႈ တွင်မၼ်းတႅၵ်ႇဝႃႈ တွင်မၼ်းၵႄႇဝႃႈ တွင်မၼ်းၼုမ်ႇဝႃႈ ပိူၼ်ႈမေႃၼႆႉၼႃႇ။ မိူဝ်ႈပၢၼ်ၶႃႈ ပေႃးမီးဢဝ်မႃးၶၢႆၼႆႉ ယဝ်ႉ မႃးပေႃးဢဝ်မႃးပႅၵ်ႇ ဢဝ်မႃးၶၢႆၵေႃႈ ဝႃႈမၼ်းမၼ်းဝႃႈ ၶီႈၼႃတႃပူမ်ဝႃႈ ငိူဝ်ႈမၼ်းလီဝႃႈ မၼ်းလီတႆႈဝႃႈ မၢင်ပွၵ်ႈၵေႃႈ ႁၢပ်ႇမွၵ်ႇမႃးၵေႃႈ ႁႅမ်မၼ်းၵီႈၼႃႇဝႃႈ ၼၼ်ၵေႃႈ မၼ်းၵူႈၼႃႇဝႃႈ ပဵၼ်ၼၼ်ပဵၼ်ၼႆ မေႃၼႄၼႃႇ ၵူၼ်းၶႂ်ႈၼႄၵၼ်ဝႃႈ။ မၢင်ပွၵ်ႈ ႁၢပ်ႇဝၢႆးမႃးၶၢႆၵေႃႈ ႁႂ်ႈဝၢင်းၵႄႇၼမ်ဝႃႈ မၼ်းလီၵိၼ်ဝႃႈ မၼ်းၸၢင်ႈဢဝ်ဝႃႈ ၽၢတ်ႇဝူဝ်းၽၢတ်ႇၵႂၢႆး ၼႆၵေႃႈ ပိူၼ်ႈဝႃႈ မိူဝ်ႈပၢၼ်ဢူႈပၢၼ်မႄႈၼႆႉ လႆႈထၢမ်ၶၢႆ ပေႃးၸီးႁိူၼ်း တေႃႇႁႃၶၢတ်ႇ ထၢမ်ၶၢႆၸီးႁူဝ်ၵၢတ်ႇႁႃၵၢတ်ႇ ပိူၼ်ႈႁႃသိုဝ်ႉဢဝ် ၸိုၵ်းဢဝ် ပိူၼ်ႈႁႃဢဝ်သင်သိင်ႇလႅၵ်ႈဢဝ်။ မိူဝ်ႈပၢၼ်ဢလွင်းၼႆႉ ပိူၼ်ႈပေႉၵိၼ်ၵူၼ်းၼႃႇ။ ပေႃးၸဝ်ႈႁၢပ်ႇၽိုၼ်းမႃး ပေႃးလႆႈႁွင်ႉ မၢင်ပွၵ်ႈလႆႈႁႃႁၼ်ႁႅင်းၼၼ်ႉလႆႈလူး တႄႉဢၼ်ၼႆႉ မၼ်းသႂ်ႇၵွင်ႈ ႁၢပ်ႇလူင်းမႃးႁွင်ႉ ၽိုၼ်းၶႃႈ ၽိုၼ်းၶႃႈ ၼၼ်ႉလႆႈဝႃႈ ႁၢပ်ႇမၼ်းၶဝ်ႈဝဵင်းမႃး ၽိုၼ်းၼၼ်ႉၶၢႆဢႃႈ ၼႆၵေႃႈလႆႈ ၶၢႆဢေႃႈ ဝႆႉပေႃးႁႅင်းလီဝႆႉၶႃႈ ၶမ်ႈၽွင်ႈ ၼႆႉၵေႃႈ ဝဵင်းတၢၵ်ႇ ၶမ်ႈဝႆႉ ၼၼ်ႉလႆႈသႂ်ႇႁိုင် ၶမ်ႈဝႆႉဝႃႈ ဢၼ်ႁႅင်းၵေႃႈ သႂ်ႇ ဢၼ်ပႆႇႁႅင်းၵေႃႈ တၢၵ်ႇဝႆႉမေႃႈၵျႃႉၼႆမႂ်း ၶမ်ႈဝႃႈဝႃႈ မႃးသိုဝ်ႉဢဝ်ၵႂႃႇ ဢၼ်ပၢၼ်လီၵေႃႈ ပႆႇယင်းဢဝ်ဢေႃႈ ၼႃႇ။ ၵမ်းၼႆႉၵေႃႈ တီႈဢၼ်ၶွင်ၶဵင်ၶွင်ၶႅင် ဢၼ်မွတ်ႇမွတ်ႇၽင်ႉၽင်ႉမႃးၼၼ်ႉ ၶၢပ်ႈပတ်ႉဢွၵ်ႇၶဝ်ႈဝဵင်းမႃး ၶၢႆဢႃႈ ၽိုၼ်းၼႃႇ ဢေႃႈ ၶၢႆၶႃႈဢေႃႈ ၵွႆးမၼ်းပေႃးလီဝႆႉၶႃႈ ၶွႆႈၶွင်ၶႅင်ႁေ မွတ်ႇမွတ်ႇၽင်ႉၽင်ႉၶႃႈဢေႃႈ ၼၼ်ႉၼႃႇ ၵိုၼ်းၼႆႉၼႃႇ ၵိုၼ်းၼႆႉၼႃႇ မႃး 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 ၵိုၼ်းၼႆႉ ၸိူင်ႉၼႆ ၼႆႉ ၼႆႉ မဵဝ်းၵိုၼ်းၼေႃႈ သမ်ႉၼႅတ်ႈသိုဝ်ႉဢဝ်ႁေ ၼႆႉၵေႃႈ ပေႃးယင်းဢဝ်ႁေ မၢင်ပွၵ်ႈ မၼ်းၸဝ်ႈမႃးႁၢပ်ႇ လိုၼ်းမႂ်ႇ လိုၼ်းမႂ်ႇ လိုၼ်းယႂ်ႇ လိုၼ်းလီ ၼၼ်ႉၶႅၼ်းၸူမ်းသိုဝ်ႉ ၶၢႆဢဝ်ပိူၼ်ႈတိုၼ်းဢဝ်ၼေႃႈ မဵဝ်းမီးသုၼ်ႇမီးလၢပ်ႈၼႆႉ မၢင်ပွၵ်ႈ မႃးၶၢႆတွင်ဝႃႈ ပတ်ႉဢွၵ်ႇမႃး ၶၢႆဢႃႈ တွင်ဢႃႈ ဢေႃႈ ၶၢႆၶႃႈဢေႃႈ ဝႃႈ ၽူၺ်ပွတ်းၼႃႇ ဝႆႉၶႃႈဢေႃႈ ၽူၺ်ပွတ်းၼႃႇ တၢင်းၼႂ်းပၢတ်ႇပႅတ်ႈမေႃႈ ၸွၵ်းငၢႆႈ မႃး မႃး သိုဝ်ႉဢဝ်ႁေ ၼေႃႈ မၢင်ပွၵ်ႈ မႃးၶၢႆ ၶၢႆဢႃႈ တွင်ဢႃႈ ၶၢႆဢေႃႈ ၽူၺ်ယၢဝ်းၼႃႇ ၽူၺ်ယၢဝ်းၼႃႇ တႃႇႁဵတ်းလႆႈ ႁဵတ်းႁူဝ်ယႂ်ႇ မႃး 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 ၸႃႉ မႃး ၽူၺ်ယႂ်ႇ ၽူၺ်ယၢဝ်း ႁဵတ်းႁူဝ်ယႂ်ႇ သမ်ႉသိုဝ်ႉဢဝ်ႁေ မၢင်ပွၵ်ႈ ဢဝ်မႃး ၶၢႆဢႃႈ တွင်ဢႃႈ ၶၢႆၶႃႈဢေႃႈ ၵွႆးတွင် ပႅၵ်ႇသိုဝ်ႉၼႃႇ ၵွႆးၶႃႈဢေႃႈ ၼၼ်ႉ တႃႇပေႃးသိုဝ်ႉၼႃႇ မႃး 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 သိုဝ်ႉၵွႆးၸႃႉၼႃႇ ဢဝ်ႁေ ပိူၼ်ႈၼႄႇ ပေႃးမီးသူၼ်ၼႆ ပိူၼ်ႈၼႄႇ မၢင်ပွၵ်ႈ ႁၢပ်ႇမွၵ်ႇမႃးၶၢႆ ၶၢႆဢႃႈ မွၵ်ႇဢႃႈ ၶၢႆဢေႃႈ ၵွႆးမၼ်းၵီႈၼႃႇ ၵွႆးၶႃႈ ၵီႈၼႃႇၼေႃႈ ၶႃႈၵီႈၼႃႇသေ ဢဝ်ၵႂႃႇ ၼေႃႈ မၢင်ပွၵ်ႈ ဢဝ်ၵူႈလၢႆလၢႆ ၵွႆးမႃးၶၢႆ ၵူႈၵွႆးၵွႆး ၶၢႆဢႃႈ မွၵ်ႇဢႃႈ ဢေႃႈ ၶၢႆတႄႉ ၶၢႆၵေႃႈ ၵွႆးမၼ်းပႆႇၵီႈၵွႆးၶႃႈ ၵီႈၼၼ်ႉ တေၵီႈလွႆးလွႆး မႃး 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 ၼၼ်ႉ တႄႉၼၼ်ႉႁိဝ် သမ်ႉဝႃႈထႅင်ႈ မၼ်းတေထုၵ်ႇၸႂ်ၵူၼ်းမိူင်းၵူႈမဵဝ်း မၢင်ပွၵ်ႈ ႁၢပ်ႇပႅၵ်ႇမႃး မၼ်းၸဝ်ႈႁၢပ်ႇမႃး ဢၼ်မၼ်းဢိတ်း ၶၢႆဢႃႈ ပႅၵ်ႇဢႃႈ ဢေႃႈ ၶၢႆၶႃႈ ၵွႆးမၼ်း မၼ်းၼႆႉ ဢၼ်မၼ်းၼႆႉ တႄႉ ပေႃးယွတ်ႇမိုဝ်း ဢဝ်မႃး ၵျႃႉမႃး ပေႃးယွတ်ႇမိုဝ်းၸိူင်ႉၼႆ သမ်ႉဝႃႈ ပေႃးမၼ်းၼမ်ၼႃႇ ၵေႃႈယွတ်ႇမိုဝ်းၼႃႇ ၽႅဝ်မၼ်းလီ ဢဝ်ယဝ်ႉ မႃး ပေႃးႁၢပ်ႇၵွၼ်ႇမၼ်းၵေႃႈမႆႈ ၶၢႆဢႃႈ ပႅၵ်ႇဢႃႈ ၶၢႆမၼ်း မၼ်းၼႃႇ ဝႆႉ မၼ်းႁေႃႈ တႆႈၸပ်းလီၼႃႇ မႃး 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 ၸႃႉၼႆ သမ်ႉဝႃႈ လူဝ်ႇ ထုၵ်ႇၸႂ်ပိူၼ်ႈၵူႈမဵဝ်း ဢဝ်မႃးလဵင်ႉမေးၼႆႉ ဢိုပ်းၵိၼ်ၼႆႉ ပွၵ်ႈၼႆႉ ၶႃပေႃႈလုၵ်ႈဢွၵ်ႇ ၶႃဢဝ်ၶဝ်ႈပေႃႈမႄႈလုၵ်ႈၼႆႉ ဢူႈမႄႈၶဝ်ၵေႃႈၵျေႃႇၼႃႇ ပေႃးပၢႆႈလုၵ်ႈၸၢႆးၶႃၵၢႆႇဢႃႈ ၶႃႁဵတ်းဝၢဝ်ႇႁဵတ်းသၢဝ်ဢႃႈ ၶီႈယူႇၼႂ်းၼႃးယူႇၼွၵ်ႈ ငွၵ်ႈဢဝ်တႃၶႃၶမ်ႁူးၽၢႆၼႆႉ ၵိၼ်ယႅၵ်ႉထူၺ်ႈၵၼ် ၽိူဝ်ႇမႃးယုမ်ႉ သမ်ႉမိူၼ်ၵူႈပွၵ်ႈ ၵူႈပွၵ်ႈမီးၶဵဝ်ႈလၢႆး ၵမ်းၼႆႉမီး သမ်ႉမီးတမ်ႇတိူင်းလၢႆ ၵမ်းၽူင်ယုမ်ႉဢွၵ်ႇ ငႅၼ်ႈၸပ်း ငႅၼ်ႈၸပ်း ႁၼ်ႁိုၵ်ႇၼႃႇလၢႆ ၵမ်းၼႆႉယုမ်ႉ ၶဝ်ႁူၽႃမႃး ငႅၼ်ႈၸပ်း ငႅၼ်ႈၸပ်း လူဝ်ႇၵူၼ်းၶဝ်ယုမ်ႉတေႃႇၵၼ် ၼႃႈႁိူၼ်းၶဝ် ပေႃးတုၵ်ႉၵႂႃႇတုၵ်ႉၶိုၼ်း တုၵ်ႉၵႂႃႇတုၵ်ႉၶိုၼ်း ၵေႃႈဝႃႈဝႆႉ ၵျေႃႇၼႃႇလူး ႁဵတ်းၵၢၼ်ၼၼ်ႉလႄႈ တွင်းၵျေႃႇဢႃႈ သူဢေး ၵျေႃႇဢႃႈ ၵျေႃႇဢႃႈ ဢွင်ႈၶဵဝ်မီးဝႃႈ မၼ်းပေႃးပီႇလီလူး ၵျေႃႇဢႃႈ ၸႃႉ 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 တူၺ်းဝႃႈ တူၺ်းၸႂ်ယႂ်ႇဝႃႈၼႆႉ လႄႈ ၸႃႉ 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 မၼ်းၸႃႉ ပူၺ်ႇ ပူၺ်ႇ ပူၺ်ႇဢႃႈ မူတ်းမူတ်း ပေႃးဝႃႈ ၸႂ်ႈ ပူၺ်ႇ ပူၺ်ႇ ပူၺ်ႇဢႃႈ ဢူၺ်း ၸႃႉ ပႆႇလႆႈဢႃႈ။ မိူဝ်ႈပဵၼ်ဝၢဝ်ႇပဵၼ်သၢဝ်ၼႆႉ ၸေႃႇသူၼေႃႈ။ မိူဝ်ႈပဵၼ်ဝၢဝ်ႇပဵၼ်သၢဝ် ၸေႃႇဝဵဝ်းယူႇ။ တူဝ်ၶဝ်ဝႃႈၼႆၵေႃႈ ၸေႃႇယဝ်ႉ မႃးၸၢႆးၼၼ်ႉၼႃႇ ၸေႃႇမိူဝ်ႈၵေႃႈ မိူၼ်ၵၼ်ၼႆဝႃႇ။ ၵမ်းၼၼ်ႉၼႆႉ ပၢၼ်ၶုၼ်သႅင်ၶမ်း မႅင်ႇဢလွင်း ၸဝ်ႈပဵၼ်ၵွၼ်းၶိုၼ်ႈယႂ်ႇ ဢႃႇသႃႇ 15 ယဝ်ႉၼႃႇ ဝႃႈဢႄႇ ၽႂ်ပဵၼ်လုၵ်ႈၶုၼ်ၸၢႆး။ ၵမ်းၼႆႉ တေလႆႈမႃးတေႃႇထႅင်ႈ ၶႆႈထႅင်ႈႁႄႉ ၽႂ်ၼႂ်းဝဵင်း ႁႃတၵ်းၼႄပၼ် ႁိူၼ်းလူင်သရထေး ၶႅၼ်ႇတမ်းပဵင်းတီႈၼိုင်ႈ။ ယၢမ်းၼၼ်ႉ သထေးၽူဝ်မေးၵေႃႈ သၢင်ႈၼႂ်းဝဵင်း ၼမ်ႉမုၼ်း သၢင်ႈၼႂ်းဝဵင်းဢိင်ႇယႃႇ ၵွႆးၵႃႈ တၼ်းဢီႇလႃႉ ၶႃၽူဝ်မေးၼႆႉ မီးၵေႃႈမီးသေပိူၼ်ႈ ပႆႇမီးလုၵ်ႈၶေႃႁၵ်ႉ မုၵ်ႉတႃယိင်းၸၢႆး ၼႃႇၼႃႇ ၼၢႆးသထေးၵေႃႈ ယူႇပျေႃႇၵိၼ်သၼ်ႇၼႂ်းႁိူၼ်း။ ယၢမ်းၼၼ်ႉၵေႃႈ ဢၼ်ပဵၼ်ၽၼ်ၼၢင်းၵၢင်းၶၢဝ် လပ်ႉၶႄႇမိူင်းလၢဝ်လူင်းမႃး ၽႃႉတူၵ်းၼၢႆးလူင်သထေး ဢမ်ႇယၢၼ်ၸိူၼ်းမဝ်ႇၵတ်ႉယဝ်ႉ ၼႆၵေႃႈမႄႈ ၼၢင်းၽီဢမ်ႇလႆႈလူင်းမႃးတႄႇလုၵ်ႈၼၢႆးသထေးဢႃႈမႄႈ လူင်းမႃးယဝ်ႉဢႃႈ။ မိူဝ်ႈၵၢင်ၶိုၼ်းၼၼ်ႉ ၼၢႆးသထေးသမ်ႉပၼ်ႁၼ်လၢဝ် ႁၼ်လၢဝ်မႃးတူၵ်းဢဝ်ပုမ်မၼ်းၵေႃႈမႃး ႁၼ်လၢဝ်မႃးတူၵ်းပုမ်မၼ်း။ ၼၢႆးသထေးၶႃၽူဝ်မေးၼႆႉ မီးပိူၼ်ႈမူတ်းၶႃၼႆႉ။ ပေႃးၼႂ်းဝဵင်းမိူင်းပႃႇရႃႇၼသီႇၼႆႉ ၶႃၶီႇၸိၵ်းၸိင်ႇၸိင်ႇဢႃႈ ၽႂ်မီးတၼ်းၶႃ ႁိူၼ်းမီးၸဵတ်းၸၼ်ႉ ၼိုင်ႈၸၼ်ႉမီးၸဵတ်းႁွင်ႈ ၼိုင်ႈႁွင်ႈမီးၸဵတ်းသွင်ႇ လူႇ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  ဢူဝ်း ၶႅမ်ႉမႃးၶႅမ်ႉတႄႉ ၶူဝ်းၵူႈရထေးၼႆႉ သမ်ႉပဵၼ်သၢင်ႈ ပဵၼ်သၢင်ႈၸၢင်ႉ မီးမႃႉ မီးဝူဝ်း မီးၵႂၢႆး မီး ယေးငိုၼ်းႁိူဝ်းႁွင်ႉ ပေႃးတၼ်းတေႁိုဝ် ယေးၵိူဝ်ႁွင်ႉ ပေႃးတၼ်းတေဢိူဝ်ႈ မီးတႄႉမီးဝႃႈ ပေႃးပဵၼ်တၢၼ်း ပဵၼ်တၢၼ်း ၵွႆးၵႃႈ ၶႃၼႆႉ မီးတၢၼ်ႇလႆႈဢေႃႈ ပေႃးထၢမ်ႁႃလုၵ်ႈ ပေႃးထၢမ်ႁႃလၢၼ် ပေႃးထၢမ်ႁႃလုၵ်ႈႁႃလၢၼ် ပေႃးလုၵ်ႈၵေႃႈ တၢၼ်ႇၽၢၼ်ၶႅၼ်းၼႃႇဢႃႈ ၶႅၼ်းၶႂ်ႈထၢမ်တူၺ်းဢႃႈ ၵွႆးၵူဝ်မႃးၶဝ်ႈႁူဝ်ဢႃႈ လုၵ်ႈလၢၼ်ၵေႃႈ ပေႃးမႃးၵၢႆ ၶႃၼႆႉ မီးဝႆႉၼၼ်ႉၵွႆး ၼၢႆးသထေး ၽၼ်ႁၼ်လၢဝ်လူး ၽၼ်လၢဝ်ယဝ်ႉ ၵႂႃႇမိူင်းလႅင်းမႃး ဢေႃႈ ၶမ်ႈဝႃးၼႆႉ ၵဝ်ၽၼ်ႁၼ်လၢဝ်ၼႆႉ ဝႃႈလႃႈၵေႃႈ ၵဝ်တေၼၢဝ်ႁိုဝ် ဝႃႈလႃႈၵေႃႈ ၶိင်းထဝ်ႈတေၼၢဝ်ႁိုဝ် ဝႃႈလႃႈၵေႃႈ တေတၢႆႁိုဝ် ၶိင်းထဝ်ႈတေတၢႆႁိုဝ် ၽႂ်ၵေႃႈ ၶႂ်ႈထဝ်ႈဝႃႈ ၽႂ်မႃးၼေႃႈ ၶမ်ႈဝႃး ၽၼ်လၢဝ် တူၵ်းၸႂ်ၼႃႇဢေႈ ၼႃႇ။ မႅၼ်ႈၵႂႃႇမႅၼ်ႈ မိူဝ်ႈလိူၵ်ႈလိူၼ်ၶိုၼ်ႈဝၢႆးၼႂ်း ဢၢႆႈၸိင်ႇၸွင်ႇ မူၺ်ႇၽွင်ႇလွင်ႈ ပဵၼ်သဵင်ၽၢၼ်မေႃႈၵူၵ်း မူၺ်ႇၽွင်ႇလူင် တူၵ်းၵူၼ်းၼႃႈမိူင်းလူင်ပလႃႇ ၼၢႆးထဝ်ႈၵေႃႈ ၼၢႆးသထေးထဝ်ႈၵေႃႈ ၼွၼ်းသေၼိူဝ်ၵူႇပလၢင်ႇ တေၼင်ႇဝႃႈ ၵွပ်ႈၶတိပႃႇမွၼ်းဢုင်း ၼွၼ်းၵေႃႈ ၽၼ်လၵ်းပူၼ်ႉ သဵင်ႈတဵင်ႈသၢဝ်ဢၼ်သၢႆ ၽၼ်ဢၼ်လဝ်ႈလူင်တူၵ်းမႃး ၵႅၼ်ႇယိင်းၼၢႆးသိုပ်ႇ တွင်းၼၢႆးသထေးထဝ်ႈ မေႃမိူင်းလႅင်းမႃး ၼၢႆးသထေးၵေႃႈ ၵိၼ်ၶဝ်ႈၼႆ မႃးထၢမ်ၽူဝ်တႄႉၵေႃႈမႃး မႃးၼင်ႈၶုၵ်းၶဝ်ႇ ထၢမ်ၽူဝ်ဢႃႈ။ ပႆၵႂႃႇထၢမ်ၵေႃႈ ထၢမ်ပႃးၼိုင်ႈၶိုင်ႈၵၢင်ဝႆႉ ႁၢင်ၵေႃႈဢမ်ႇၶႃႈ ႁၢင်ၵေႃႈဢမ်ႇဝႃႈ ၶူဝ်ၵေႃႈဢမ်ႇဝႃႈ ထၢမ်ဢဝ်ၵၢင်မၼ်း ထၢမ်ဢဝ်ၵၢင်မၼ်းၵေႃႈ ၸိုဝ်ႈသထေးဢႃႈ ၸိုဝ်ႈသထေး ႁဝ်းတေပဵၼ်သင်ဢႃႈသူ ႁႃႉ ႁဝ်းတေပဵၼ်သင် ပဵၼ်သင် ႁဝ်းတေပဵၼ်သင်ၼႆၵႃႈ ၸၢင်ႈပဵၼ်သင် ဝႃႈတေပဵၼ်ၼုမ်ႇမဵဝ်း သူၶႂ်ႈႁူႉ တေပဵၼ်ၼုမ်ႇမဵဝ်းဝႃႈ ၸၢင်ႈပဵၼ်သင်ဢႃႈ ႁဝ်းတေပဵၼ်သင်ၼႆၵႃႈ ၸၢင်ႈပဵၼ်သင်လႃႇ ႁဝ်းတေပဵၼ်သင်ၼႆ ႁဝ်းမႃးထၢမ်သူ သူပဵၼ်သင်ၵေႃႈ ပႆႇႁူႉၼႆ ပႆႇႁူႉၼႃႇ ပဵၼ်ၼၢႆးသထေး ၼၢႆးသထေးၵေႃႈ ႁဝ်းပဵၼ်ၼႃႇလူး ႁဝ်းတေပဵၼ်သင် ႁဝ်းၼႆ ပဵၼ်မေးၵဝ် မေးသူၵေႃႈ ႁဝ်းပဵၼ်ၼေႃႈသႄႈ ႁဝ်းတေပဵၼ်သင်ၼႆၵႃႈ ႁဝ်းတေပဵၼ်သင်ႁႃႉသူ ပဵၼ်မၢႆဢေႃႈ ဢလူဝ်း ၶိင်းသထေးၵေႃႈလၢႆးဢႃႈ မေးဢမ်ႇႁူႉ ပိူၼ်ႈထၢမ်ၵူၼ်းၸၢႆး၊ ၼၢႆးဢမ်ႇႁူႉ ပိူၼ်ႈထၢမ်ၽူဝ်။ ဢူဝ်ႈ ယူႇတီႈဝႃႈ ႁဝ်းတေပဵၼ်ဢၼ်ၼၼ်ႉၼႆ ယူႇတီႈဝႃႈ တီႈလႂ်ၼႃႇ ၵွႆးပႆဝႃႈမႃးဝႃႈ ႁဝ်းပဵၼ်မႃဝႃႈ။ မၼ်းၵေႃႈ လၢတ်ႈတီႈလူင်ၵႂႃႇတီႈလူင် သူၼႆႉၵေႃႈလၢႆဢႃႈ။ ၸိူဝ်းလႃႇ သူတေဝႃႈပဵၼ်ၼၢႆးသထေးၵေႃႈ ၸႂ်ႈယဝ်ႉ၊ သမ်ႉဝႃႈပႆႇဝႃႈ ပဵၼ်မေးၵေႃႈ ၸႂ်ႈယဝ်ႉ၊ သမ်ႉဝႃႈပႆႇဝႃႈ တေဝႃႈႁိုဝ်ထႅင်ႈၵွၼ်ႇၼႃႇ။ သူတေဝႃႈ ႁဝ်းတေပဵၼ်သင်ၼၼ်ႉၼႃႇ။ ပဵၼ်သင်ယူႇဝႃႈလႃႇ၊ ပဵၼ်မႃဝႆႉ ၵဝ်တႄႉ။ သူတေႁဝ်းၽၼ်သၢၼ်း ၽၼ်သၢၼ်းဢီႈသင်ဢႃႈ။ ၶမ်ႈဝႃးၽၼ်လၢဝ် တူၵ်းၶဝ်ႈပုမ်ႁဝ်းဝႃႈၼႆၵႃႈ ႁဝ်းတေပဵၼ်သင်ၼႆၵႃႈ။ ၸဵမ်ၵႃႈယိင်ႈဝႃႈ ႁဝ်းၽၼ်လၢဝ် တူၵ်းၶဝ်ႈပုမ်ႁဝ်း ႁဝ်းတေပဵၼ်သင်လႃႇ သူၼႆလူး။ ၼႆလႄႈ ၶေႃႈၽၼ်ၼၼ်ႉၵေႃႈ ဢမ်ႇလႆႈ ႁဝ်းတေပဵၼ်သင် ႁဝ်းတေပဵၼ်သင်။ တွင်ႇၶႄႇၵေႃႈ ႁူႉလင်ႁူႉလင် ၸဝ်ႈၽြႃးၵေႃႈ ၵႃႉသၢၼ်ၵေႃႈ ဢမ်ႇၸႂ်ႈ။ တေပဵၼ်သင်လႃႇ ပေႃးၼၼ် ၵမ်းၼႆႉ မူယဝ်ႉႁိုဝ်။ ႁဝ်းၽၼ်လၢဝ် ႁဝ်းမွၵ်ႇၵေႃႈလႆႈ ပဵၼ်သင်လႃႇ။ ပဵၼ်သၢမ်မေးသွၼ်ႉၵၼ်ဢိူဝ်ႈ။ သၢမ်မေးသင် ပႆႇႁူႉၵွၼ်ႇႁႃႉ။ ႁူႉ ပဵၼ်မေးယိင်းၼႆႉ ပဵၼ်မေးႁိူၼ်းၼႆႉ ပဵၼ်မေးမၢၼ်ႈၼႆႉ သၢမ်မေးသွၼ်ႉၼၼ်ႉ တီႈသုင်။ ဢေႃႈ ႁဵတ်းၼၼ်ႁႃႉ။ ႁဵတ်းၼၼ်။ မေးယိင်းၵေႃႈပဵၼ်ၼႆႉ ပဵၼ်။ သမ်ႉပဵၼ်မေးမၢၼ်ႈ သမ်ႉပဵၼ်မေးႁိူၼ်း။ ၵမ်းၼၼ်ႉ တေပဵၼ်မေးမၢၼ်ႈ။ ပဵၼ်မေးလၢႆလၢႆႁိုဝ်ၼႆ။ ပေႃးၵိူတ်ႇလုၵ်ႈတႄႉ ပဵၼ်သၢမ်မေးယူႇ။ မေးလုၵ်ႈဢွၼ်ႇ ထၢင်ႇတေၵၢင်လႆႈလႃႇ။ ဢေႃႈ ၵမ်းၼႆႉ တေပဵၼ်သၢမ်မေးသွၼ်ႉၼၼ်ႉၼႃႇၼေႃႈ။ ပဵၼ်။ မၢၼ်ႈၼႆႉ ႁဝ်းမေႃလႃႇ သူဝႃႈ။ ႁဝ်းပဵၼ်မေႃမၢၼ်ႈလႃႇ ႁဝ်းတေႁိုဝ်။ ဢၼ်သူဝႃႈ ႁဝ်းတေပဵၼ်မေးမၢၼ်ႈ ႁဝ်းတေႁိုဝ်မၢၼ်ႈၼႃႇသူ။ ႁဝ်းတေႁိုဝ်မၢၼ်ႈၼႃႇ။ ၼၼ်ႉတႄႉ ထၢမ်လႆႈပိူၼ်ႈၼေႃႈ ၵဝ်တွင်ႈၵဝ်တွၼ်ႈမၢၼ်ႈႁိုဝ်။ မၢၼ်ႈၵေႃႈမၢၼ်ႈၼႆႉ ပေႃးမႃးထၢမ်ၵဝ် ထၢမ်လႆႈပိူၼ်ႈၼေႃႈ။ ထၢမ်လႆႈႁိူၼ်းၸၢၼ်း မိူၼ်ယၢမ်းမၢၼ်ႈၼေႃႈ၊ ထၢမ်ႁိူၼ်းႁွင်ႇယၢမ်းမၢၼ်ႈ၊ ထၢမ်ႁိူၼ်းၸၢၼ်းယၢမ်းၵိူတ်ႇၼေႃႈမေႃႈ၊ ထၢမ်လႆႈပိူၼ်ႈၼေႃႈ။ ပတ်ႉဢွၵ်ႇၵႂႃႇထၢမ်ပိူၼ်ႈၼႆၼၼ်ႉၵေႃႈ ႁိူၺ်း ၶဝ်ၸိူဝ်းၼႆႉ ဢေႃႈ ယၢင်ႇၶႃႈ မီးလဵင်ႉသထေးၶႃႈ။ ဢၢင်ႈ ၵမ်ႇၽူႈလႆႈထၢမ်သူဢေႈ မၢၼ်ႈၼႆႉႁိုဝ်ဢေႈ။ ဢေႃႈ မၢၼ်ႈၶႃႈ ဢမ်ႇယၢပ်ႇၶႃႈ ယႂ်ႇၵွႆးဢေႃႈ။ ပေႃးၵိၼ်ၶဝ်ႈၵိၼ်ၾၢင်လႄႈၵေႃႈ ပႂ်ႉလိူၼ်ပႂ်ႉဝၼ်း မၼ်းမဵဝ်းမၼ်းၼႆႉ ယႂ်ႇၵွႆးၶႃႈ မၼ်းၼႆႉမႃးၸႂ်ႈၶႃႈ။ ဢေႃႈ သူဢႃႈ ယၢပ်ႇဝႃႈ ယၢပ်ႇႁိုဝ် ယႂ်ႇၵွႆးဝႃႈ။ ဢေႃႈ ၸဵင်ႇမၢၵ်ႇပၵ်းမၢၵ်ႇၽႅင်းဝႃႈ။ ဢေႃႈ မၼ်းတေယႂ်ႇမႃးၵွႆးၸိူင်ႉၼၼ်ဝႃႈ။ ဢေႃႈ ႁဝ်းၸွႆႈ ႁဝ်းဢမ်ႇၸွႆႈၼႃႇ။ ယႂ်ႇၵွႆးၼၼ်ႉၼႃႇ ၵေႃႈမေႃမၢၼ်ႈၸွႆႈ။ ၵဝ်ၵေႃႈဢမ်ႇၸၢင်ႈႁဵတ်း ပၼ်မၼ်းဢွၵ်ႇယႂ်ႇၵွႆးၼၼ်ႉၼႃႇ။ ယႂ်ႇမႃး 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 ယႂ်ႇမႃး။ မၢၼ်ႈတႄႉ သၢႆလီ ပေႃးမႅၼ်ႈၸႂ်လီဢေႃႈ။ ဢီႈၸႂ်ပီႈၶေႃး မၢၼ်ႈ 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 ႁိုင်ၼၢၼ်းဢေႃႈ 7, 8, 9 လိူၼ်မႃး သမ်ႉၶီႈၸႂ်ၵိူတ်ႇဝႃႈၵေႃႈၼႆ မေႃၵိူတ်ႇဝႃႈ။ သမ်ႉမႃးထၢမ်ၽူဝ်ထႅင်ႈ တေလႃႇသူဝႃႈ ၶဝ်မေႃၵိူတ်ႇ တေၵိူတ်ႇဝႃႈၼႆ ပိူၼ်ႈဝႃႈၼႆ။ ၵႂႃႇသူလၵ်းသမႃးၶဝ်ၵိူတ်ႇဢေႃႈ၊ လၵ်းသမႃးၶဝ်မေႃၵိူတ်ႇယူႇယဝ်ႉ။ ပေႃးလိူၼ်တေလႆႈမႃး သူလၵ်းသမႃးၶဝ်ၵိူတ်ႇဢေႃႈမေႃႈ။ လိူၼ်ၸမ်လႆႈမႃးဢေႃႈ ပႆႁႃလၵ်းသမႃးမႃးႁေ။ ပီႈလၵ်းသမႃးၶဝ်ဢႃႈ။ ဢေႃႈ ယၢင်ႇၶႃႈ မႄႈလဵင်ႉသထေးလူင်။ ဢၼ်ၼႃႇသူၵေႃႈဢမ်ႇၸႂ်ႈႁိုဝ် ဢၼ်ၼႃႇသူၵေႃႈဢမ်ႇၸႂ်ႈႁိုဝ် မႃးၼႆႉၵဝ်မႃးၼေႃႈ။ ၵွႆးၵိူတ်ႇၵေႃႈမေႃ ပေႃႈသထေးသူဝႃႈ ဢၵူဝ်းသူ မႂ်းၵိူတ်ႇပၢၼ်ၼႆႉဝႃႈ။ ဢလူဝ်း မႄႈလဵင်ႉသထေး ႁဝ်းလၵ်းသမႃးမဵဝ်းလီ မေႃၵိူတ်ႇလုၵ်ႈဢွၼ်ႇၵေႃႈဢမ်ႇၸႂ်ႈ။ မႄႈလဵင်ႉသထေးၼႆႉ သႅၼ်ဝႃႈၸိူင်ႉၼႆ။ ၶွင်သူပဵၼ်လၵ်းသမႃးၼႆယူႇ။ လၵ်းသမႃးၵေႃႈ မၼ်းၵေႃႈဢမ်ႇၸႂ်ႈၸိူင်ႉၼၼ်။ မႄႈလဵင်ႉသထေး မေႃၵိူတ်ႇဢႃႈ မေႃ။ ႁဝ်းတေထၢမ်ၼႂ်းမႄႈလဵင်ႉႁဝ်းၼေႃႈ။ ထၢမ်လႄႈ တွင်ႇမႄႈလဵင်ႉႁဝ်း မေႃၵိၼ်ၶဝ်ႈ မေႃ။ တွင်ႇမႄႈလဵင်ႉႁဝ်းၵႂႃႇ ပေႃးၵိၼ်ၶဝ်ႈ တွင်ႇၵႂႃႇၶီႈ ၵႂႃႇၶီႈ။ မိူၼ်ၼၼ်ၼႃႇ မိူၼ်ၼၼ်ၼႃႇ။ မၼ်းၼၼ်ႉၼေႃႈ ၵွႆးၸဵင်ႇၶီႈငိူၼ်ႈၵဝ်သေ ဢေႃႈ လၢၼ်ႉပႆႁႃႉ ၼၼ်ႉၵွႆး။ ဢူဝ်း ၵဝ်ႁူႉတႃႇထၢမ်သူလႄႈ ပေႃးဝႃႈၼၼ်ၵေႃႈ ၶႅၼ်းၸူမ်းလႄႈ မၼ်းၵေႃႈ ပတ်ႉမႃး ယၢပ်ႇဢႃႈသူ ယၢပ်ႇဢႃႈ ၵိူတ်ႇၵေႃႈယၢပ်ႇဢႃႈ ၼႆႁိုဝ်။ ပေႃးၵိၼ်ၵေႃႈၶီႈ ဝႃႈၼႆၵေႃႈဝႃႈ ဝႃႈတူၺ်းၵၼ်ၼေႃႈ။ ၽိူဝ်ႇလိူၼ်လႆႈမႃး ၼၢႆးသထေးၵေႃႈ ပေႃးထိုင်မႃးၵၢင်ၼႂ်မႃး မိူင်းလႅတ်ႇယုၵ်ႉဢွၵ်ႇမႃး ပေႃးလႆႈၵေႃႈမႃး ၼဵင်ႈၼဵင်ႈၶိုၼ်းသၢမ်ၵမ်း ႁႂ်ႈၵိူတ်ႇဢွၵ်ႇမႃးတႄႉဢေႃႈ။ ဢေႃႈ ဢမ်ႇယၢပ်ႇ ပေႃးၶႂ်ႈၵိူတ်ႇမၼ်းသၢမ်ၵေႃႉၸိူင်ႉၼႆ သမ်ႉဝႃႈ ႁၢင်ႈလီၼႆဝႃႈ။ လႄႈ ပႃႈတင်ႈတႄႇ ၶႄႇၶႄႇတွၼ်းၸုၵ်း လုၵ်ႈၼၢႆးသထေးလႃႈ ၶႄႇၶႄႇတူၺ်းၼၼ်ႉသႂ် ၵိူတ်ႇမႃးဝၢႆးငၢႆး ၶိင်ႇၵၢင်ၼႂ်ပႆႇလႃႈၼၼ်ႉဢေႃႈ။ ၼၢႆးသထေးၵေႃႈ လႆႈမီးလုၵ်ႈယိင်းဢွၼ်ႇၵေႃႉ မႄႈႁၢင်ႈလီၼႃႇ ႁၢင်ႈလီၼႃႇ။ ယႂ်ႇမႃး ယႂ်ႇမႃး ၵမ်းၼႆႉ တေမႃးသႂ်ႇဝၼ်းၸတႃၼေႃႈ၊ မႃးသႂ်ႇၸိုဝ်ႈသႂ်ႇသဵင်မၼ်း။ ႁွင်ႉဝႃႈၼၢင်းသင်ဢေႃႈ ၼႆ ၸိုဝ်ႈမၼ်းၼႆႉ ႁွင်ႉဝႃႈ ၼၢင်းသီႇရိသူၺ်ႇၸႃႇယဵၼ်ႇၼုဝႃႈ။ ၸိုဝ်ႈမၼ်း ၼၢင်းသီႇရိသူၺ်ႇၸႃႇယဵၼ်ႇၼုဝႃႈ။ ဢလဝ်ႇၼႃႇ ယႂ်ႇမႃး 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 လဵဝ်လႄႈ ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီမႃးဢေႃႈ။ လႆႈမႃး 6 ၶူပ်ႇ 7 ပီမႃးဢေႃႈ။ ပေႃးၼႆ ၶွင်တူဝ်ဢွၼ်ႇ တိုၼ်ႇမႃး တွႆႇၼွႆႉ ႁူဝ်မီးယွႆႈပွၵ်ႉ ယွၵ်ႇၵႂႃႇၶွင် မႄႈၶဝ် ႁၵ်ႉသုတ်းၸၢတ်ႈ လၢတ်ႈၵေႃႈ ၼၢင်းမေႃလၢတ်ႈၸႃ ၼၢင်းမေႃၸႃ ပေႃးလၢတ်ႈတၢင်းၵေႃႈ မေႃတူၺ်းၼႃႇ ဢႃႈ လူဝ်ႇ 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 ပႆႇၵေႃႉယႂ်ႇၼႆလႄႈ ပိူၼ်ႈပေႃးႁၵ်ႉတင်းဝဵင်းဢႃႈ။ တင်းလဝ်ႈပိူၼ်ႈမႃးပဵင်းမၼ်းလူး။ လဝ်ႈၵွင်လဝ်ႈၼႃႇ လႃႇၵေႃႈမေႃလႃႇ ပွင်ႉၵေႃႈမေႃပွင်ႉ ဢသမ်ႇၵေႃႈဢသမ်ႇ ဢသႅင်ၵေႃႈဢသႅင် လၢတ်ႈၵေႃႈမေႃလၢတ်ႈ ႁႅင်းပေႃးလၢတ်ႈၵေႃႈ ပၢႆးယုမ်ႉႁေၵွင် ပွင်ယုမ်ႉတုမ်ႉႁူဝ်ၸႂ် ပေႃးလႆႈမူၵ်း ဢိုၵ်းဢဝ် ဢိုၵ်းဢဝ် ဢလူဝ်း ဢူဝ်း ၸႃႉၼႃႇ။ ဢသၢၵ်ႈ 9 ၶူပ်ႇ 10 ပီ 11 ၼႃႈၶွင်မႃးသွင်ႁေႃ ပေႃးဢသၢၵ်ႈ 12 လႄႈ သီႇသူပ်း ဢၼ်လႅင်မႃးၸွင်ႇဢွင်ႇ ဢမ်ႇလႆႈပွင် ဢမ်ႇလႆႈတႃး ဢမ်ႇလႆႈထုၵ်ႇ ဢမ်ႇလႆႈဢဝ်သင်မႃးၽုၵ်ႇ မၼ်းတိုၼ်းႁၢင်ႈလီမႃး ၼႂ်းၵပ်းၸပ်းမႃး ၼႂ်းၸႃႇတိပိူၼ်ႈ မၼ်းလႆႈလုမ်းလႃးဢဝ်ၵွႆး ဢမ်ႇလႆႈသိုဝ်ႉမုၼ်မႃးတႃး ဢမ်ႇလႆႈသိုဝ်ႉသၢဝ်းတၢပ်ႈၶႃးမႃးသႂ်ႇ လဝ်ႈတေလိူၵ်ႈတူဝ်ယႂ်ႇ ဢမ်ႇမီးမိူဝ်ႈႁႃႈၸႂ်ႉပွၵ်ႈ သႅဝ်ၼၢင်းၵေႃႈႁွမ် သႅဝ်သူပ်းမိူၼ်မွၵ်ႇမူ သႅဝ်တူဝ်မိူၼ်ၼၢမ်ႇသႃႇ လုၵ်ႈလွင်ႈႁၢင်ႈလီၼႆႉ ၶိင်ႇၶႅၵ်ႇတွၼ်းၶုင်ၼႃႇ သီႇရိသူၺ်ႇၸႃႇယဵၼ်ႇ ၼူႉဝႃႈ လုၵ်ႈၸိုဝ်ႈၼႆႉ မိူၼ်ၸိူင်ႉပၢၼ်ၼူႉၵေႃႈ မီးမီးၼႃႇ သႅဝ်ၼႆႉ ၶႂၢမ်းတႄႉ ၶႂၢမ်းဝႃႈ လူဝ်း ၼႃႈတႃၵေႃႈ ၸိုၼ်ႈၸိုၼ်ႈသႂ် ဢၼ်လႂ်ၵေႃႈ မၼ်းတိုၼ်းဢမ်ႇၸၢင်ႈဝႃႈၼႃႇ။ မႄႈၶဝ်ၸႂ်ႉၶၢႆၶူဝ်းၼႆႉ လႅတ်းသႅဝ်းၼႃႇ မေႃလၢတ်ႈၼႃႇ ပိူၼ်ႈမႃးသိုဝ်ႉသိုဝ်ႉၶဝ်ဢႃႈ။ ၼၢင်းသိုဝ်ႉၵူၼ်းၸၢႆးၼႆႉ ၽိုၼ်ၵႃႈႁိုဝ်ပႃး ၼႆဝႃႈ။ မိူၼ်ၼင်ႇသိုဝ်ႉၵူၼ်းၸၢႆးမၼ်းၵႃႈလူး။ ဢေႃႈ ၽိုၼ်ၵႅပ်ႈၶၢႆၶႃႈဝႃႈ ၼႆဝႃႈ။ ၽိုၼ်ၵႅပ်ႈၶၢႆ ဢမ်ႇယွမ်းလႄႈၼၢင်းဢိူၺ်း ၼႆ။ ဢေႃႈ ပေႃးၶႂ်ႈယွမ်းၵေႃႈ ယွမ်းလႆႈၶႃႈဢေႃႈ။ မႄႈပႃႈပၼ်ငႃးမၢတ်ႈလႄႈ ဢဝ်ၽိုၼ်ၼိုင်ႈ ဢေႃႈ ဢေႃႈ။ မၼ်းၼၢင်းၵေႃႈ လၢၵ်ႈဢဝ်ပၼ်တႄႉ ငႃးမၢတ်ႈ သမ်ႉၸၢမ်ႇဢဝ်မၢၵ်ႇတွမ်ဢွၵ်ႇဝႃႈမႃး ဢၼ်ၸုတ်ႇၼၼ်ႉၼႃႇ ဢၼ်ၸုတ်ႇၼႃႇသိုဝ်ႈ။ ဢူဝ်း ႁဵတ်းသင်ၼႃႇ ၸၢမ်ႇဢဝ်ဢွၵ်ႇလႃႇၼၼ်ႉ ၼႆဝႃႈ။ ဢေႃႈ ၶွင်မႄႈပႃႈဝၢင်းယွမ်း ၼႆဝႃႈ။ ၽိုၼ်ၵႅပ်ႈၶၢႆ ပေႃးဢမ်ႇယွမ်းတႄႉၵေႃႈ ၶႃႈၵေႃႈဢမ်ႇဢဝ်ဢွၵ်ႇၵဝ်ႇ။ ပေႃးမႄႈပႃႈဝႃႈ ငႃးမၢတ်ႈၵေႃႈ ၵႃႈလႆႈဢွၵ်ႇၶႃႈ မဵဝ်းယွမ်းၵၼ်ၶႃႈလူး ၼႆဝႃႈ။ ဢလူဝ်း ၵႅပ်ႈၶၢႆၵေႃႈသႂ်ႇလႃႈ ၽိုၼ်ယွမ်းတင်းမႄႈပႃႈလႃႇ ၼၢင်းၶဝ်ဢမ်ႇယွမ်းၼႆ ၵႃႈႁိုဝ်ႁဵတ်းမႄႈပႃႈ ပေႃးယွမ်းၵေႃႈယွမ်းသွင်ၽၢႆႇ ၼႆဝႃႈ။ ဢလူဝ်း ၼႆဝႃႈ မၼ်းၶၢမ်ႇလႆႈတႄႉလူး ဢီႇၼၼ်ႉမၼ်းလႅတ်းၼႃႇ ပေႃးဝႃႈၵၼ်ၵေႃႈ ပၼ်ၸွမ်းၼႆလႃႈ။ မၢင်ပွၵ်ႈၵေႃႈ ပိူၼ်ႈမႃးသိုဝ်ႉၼႆႉ သိုဝ်ႉၵူၼ်ဝႃႈ ပေႃးမႃးသိုဝ်ႉၵူၼ်ၼႆႉ ၵူၼ်မိူဝ်ႈယၢမ်းၼၼ်ႉ ၵူၼ်သွင်ၵူၼ် ၵူၼ်းလႆႈသွင်ပျႃး ပိူၼ်ႈမႃးပၼ်ၵႅပ်ႈၶႂၢႆး ၵူၼ်ၵူၼ်းၸၢႆး ၸမ်ဢဝ်ၶႃဢွၵ်ႇပွတ်းၵေႃႈမႅၼ်ႈ ယႃႇပေႁဵတ်း ယႃႇပေႁဵတ်း။ တၢင်းၼိုင်ႈယွမ်း တၢင်းၼိုင်ႈယွမ်း ၸွမ်းတြႃးၶႃႈ ၼႆဝႃႈ။ ၶိုၼ်းထိုင်ၸွမ်းတြႃး မၼ်းပၼ်ၵၢၼ်ၵၢၼ်ၶႃႈဢေႃႈ ၼႆ။ ပိူၼ်ႈမႃးလၢတ်ႈထိုင်ပေႃႈမႄႈၶဝ်မႃး ဢီႇႁဝ်းၼႆႉလႅတ်း ဢီႇႁဝ်းၼႆႉလႅတ်း သမ်ႉမႃးၼႆၼၼ်ႉၼႆၼေႃႈ။ ၵျႃႉၼႃႇ ဢီႇႁဝ်းၼႆႉ တေၶၢႆႁႅင်းၵေႃႈ ဢမ်ႇယွမ်းပွၵ်ႈၼႆ။ ဢႃး လႄႈ ၵျႃႉတႄႉ ဢယႂ်ႇမႃးယဝ်ႉ ဢသၢၵ်ႈ 13 ဢသၢၵ်ႈ 14 ဢသၢၵ်ႈ 15 ပေႃးၼႆ ႁွင်ႈၼႃႈၼႆႉ တေဢမ်ႇၸႂ်ႈ ပၢင်ႇသိူင်ႇႁိုင် ဢမ်ႇလႆႈတုၵ်ႉ ဢမ်ႇလႆႈတႃး ဢမ်ႇလႆႈသင်ၽေႃႇလူး မၼ်းတိုၼ်းႁၢင်ႈလီၵွႆးပိူၼ်ႈ။ မၼ်းမိူၼ်ၵၼ်ၼေႃႈ မိူဝ်ႈလဵဝ် မၼ်းလဝ်ႈလိပ်း မၼ်းလဝ်ႈလိပ်းလဝ်ႈၶဵဝ်လႄႈ မၼ်းလဝ်ႈတႄႉလဝ်ႈဝၢၼ်ၼႃႇ။ ဢူဝ်း လဝ်ႈလိပ်းလဝ်ႈၶဵဝ်လႄႈ လဝ်ႈၶီႈၼၢပ်ႇဝႆႉလူး လဝ်ႈယၢပ်ႇၼႃႇၼၼ်ႉၼႃႇ။ တေႃႇတေႃႇတေလဝ်ႈ ၵၼ်ႈသိုဝ်ႉၶူဝ်းၼိုင်ႈ ၵၼ်ႈသိုဝ်ႉဢၼ်ထုၵ်ႇဢၼ်တႃး ၵၼ်ႈသိုဝ်ႉဢၼ်ယွမ်း ၵၼ်ႈယွမ်းတႄႉယွမ်းဝႃႈ ယွမ်းၼႃႈယွမ်းတႃ ႁႃႉလူး တေႃႇတေႃႇတေလဝ်ႈ လဝ်ႈၵေႃႈလဝ်ႈၵမ်းဝႆႉ မီးတူဝ်ၽၢၼ်ႇမျၢတ်ႈယူႇ ႁဵတ်းထုၵ်ႇႁဵတ်းၵႂႃႇပွႆးဝႃႈ ပေႃးၶိုၼ်းမႃး ပေႃးႁၢင်ႈၸႃႉဝႃႈ ပွႆးၼႆႉ ပႆႇတၼ်းဝၢႆး လႄႈပႆႇမႃးႁိူၼ်း ပေႃးႁၢင်ႈၸႃႉၼႂ်းပွႆးမႃးလူး တီႈၵႂႃႇႁၢင်ႈၸႃႉၼႂ်းပွႆး ၸိူဝ်းဝိူင်းတႃႈၼမ်ၼၼ်ႉၼႃႇ ၽိူဝ်ႇၵႂႃႇႁိုင်မႆႈမႃးႁိုင်ၼႆ လူးႁိုင်ၼႆ ၶႂ်ႈယွႆႈၼႃႇ ဢဝ်ပဵၼ်တၢင်း ပဵၼ်တၢင်းၼႂ်းပွႆး မုၼ်ၼၼ်ႉ လုၼ်ႈလူင်း လုၼ်ႈလူင်းဢဝ်လႃႈ ဢဝ်မႃးၶေႃႇသဵၼ်ႈၶူၼ်တႃမုၼ်သူ ႁူဝ် သမ်ႉပၼ်ႇၵွင်ၸဝ်ႈလူး ၸဝ်ႈတႄႉ ဢမ်ႇႁူႉတူဝ်ၼႃႇ ဝၢင်းလဝ်ႈ ထုၵ်ႇႁႂ်ႈၵႂႃႇလူး ၸင်ႇဝႃႈ သမ်ႉပေႃးႁၢင်ႈၸႃႉၼႂ်းပွႆးၼႆႉ မၼ်းၵေႃႈၵႂႃႇႁၢင်ႈလီယၢင်ႇဢိတ်း ပေႃးထုၵ်ႇဢမ်ႇထုၵ်ႇၼမ်လူး မိူဝ်ႈလဵဝ်ၵႂႃႇလႆႈထုၵ်ႇတႄႉထုၵ်ႇဝၢင်းၵေႃႈ မိူဝ်ႈၵႂႃႇပေႃးပွတ်ႇၶိဝ်ႈၼႆႉ ငမ်းၵၢင်ၵေႃႈ ၽိူဝ်ႇၵႂႃႇသိုဝ်ႉၵိၼ်မၼ်းႁိင်ႇၼႆႉၵေႃႈ လူႇႁႅင်းဢဝ်လႄႈ ပၢႆၵူႈႁႅၼ်းမိူင်းပႆႇပွတ်ႇမၼ်း သိုဝ်ႉတၢပ်ႇမၼ်းႁိင်ႇမၼ်းလႅင်ၵေႃႈ ႁႅင်းဢဝ်လူး။ လူဝ်ႇယၢပ်ႇၸႂ်ၼႃႇမၼ်းၼႃႇ။ ၼၢင်းၼၼ်ႉပဵၼ်ၼၼ် ၼၢင်းၼၼ်ႉပဵၼ်ၼၼ်ၵႄႈၼႃႇ။ ၸၢၵ်ႈၼၢင်းၵေႃႈ ႁိုင်မႃးလွႆးလွႆး တူဝ်ၵေႃႈဢမ်ႇတွႆႇၼွႆႉ ၶိုၼ်ႈၼႃႈပဵင်း သၢဝ်လီငီႇ သၢၵ်ႈသႂ်ႇတႅၼ်း 14 ၸီႇဝတီႇမႃးယဝ်ႉ။ သၢၵ်ႈ 14 ၼႆႉ တိုၵ်ႉႁဵတ်းသၢဝ်ဢႃႈ၊ ၵွႆးပႆႇပဵၼ်သၢဝ်။ 15 ၵေႃႈ ႁဵတ်းသၢဝ်ဢႃႈ၊ ၵွႆးပႆႇပဵၼ်သၢဝ်။ ပေႃး 16 17 18 ပေႃးတေႁဵတ်းၵေႃႈ ပဵၼ်ဢႃႈ သၢဝ်၊ တိုၼ်းပဵၼ်ၵွႆး။ ႁဵတ်းသၢဝ်ပဵၼ်မဵဝ်းၼႆႉ၊ ပဵၼ်သၢဝ်ပဵၼ်မဵဝ်းၼိုင်ႈၼႆႉ။ ႁဵတ်းသၢဝ်ၼူမ်းပႆႇယႂ်ႇ ဢဝ်ၽႅၼ်ႇသၢဝ် ဢဝ်ယၢင်ႇမူၵ်း။ ၵၼ်ဢဝ်သင်မူၵ်းၼႃႇ ႁိုင်တုမ်ႇၸွၵ်းၵေႃႈ ယင်းပိူၼ်ႈ ပႆႇယႂ်ႇလူး ႁဵတ်းဢဝ်လႄႈ မဵဝ်းႁဵတ်းသၢဝ်ၼႃႇ။ ပေႃးပဵၼ်သၢဝ်တႄႉ မၼ်းတိုၼ်းပဵၼ်မႃးၵွႆးပိူၼ်ႈဢေႃႈ၊ မၼ်းတမ်းလႅဝ်သင်သႂ်ႇသေ မၼ်းတုမ်ႇမၼ်းတွၵ်ႇၵေႃႈ မၼ်းတင်ႈမႃးတွၵ်ႇသွၵ်ႈၼင်ႇ ၵမ်ႈၽွင်ႈလႆႈၽႅၼ်ႇၽၢတ်ႇၵဵတ်ႉယဵတ်ႇလႄႈ ဢဝ်သင်သိင်ႇယဵတ်ႇဝႆႉ မၼ်းယူႇဝႃႈတၢၼ်ႇၵၼ်လီ မဵဝ်းႁဵတ်းဢွၼ်မၢင် ဢဝ်တူၺ်းၵေႃႈႁူႉၼေႃႈ။ ဢဝ်လႅမ်ပူၼ်ႉၵႂႃႇ ဢဝ်ပဵင်းပူၼ်ႉၵႂႃႇၼႆႉ။ ပေႃးမေႃတူၺ်းတႄႉႁူႉၼေႃႈ မၼ်းႁဵတ်းမၼ်းပႆႇၸဝ်ႈပဵၼ်ၼူမ်းတႄႉႁိုဝ် ဢမ်ႇၸႂ်ႈၼူမ်းတႄႉ မၼ်းသဵင်မၼ်း 17 ပဵၼ်သၢဝ်ထူၼ်ႈ ၼႃႈၵေႃႈသိုဝ်ႈ တႃၵေႃႈသႃ ၵမ်းၼႆႉ ပိူၼ်ႈဢမ်ႇတေၵႂႃႇပွႆးႁိုဝ်ယဝ်ႉ။ ပိူၼ်ႈတေမႃးပၢင်းသထေးၵႂႃႇ ၶဝ်ႈႁိုဝ်သေ ပွႆးတေႃႇပွႆးလွင်းၵၼ်လႃးလႃး ၵႅၼ်ႇၶိူဝ်းၶိူဝ်းဢမ်ႇငၢႆႈဢႃႈ။ ၵေႃႈပိူၼ်ႈမႃးပၢင်းၵႂႃႇၵမ်းၼႆႉ ပိူၼ်ႈမႃးပၢင်းပွႆးႁိုဝ် ပိူၼ်ႈပတ်ႉပွႆးႁိုဝ်ၵၼ် ယိင်ႈၼွင်သုင်ၵူႈပွၵ်ႈၼႆႉ ပွႆးသႅဝ်းႁိုဝ်ၼႆႉ လွင်းၵၼ် ႁိုဝ်ၽႂ်ၽႅဝ်တၢင်းပႄႉ ႁိုဝ်ၽႅဝ်ၽႂ်လိုဝ်ႈလႄႈ လႄႈလိုဝ်ႈလင်ၵေႃႈ မၼ်းသုမ်းမၼ်းဢႃႈ။ ပိူၼ်ႈမႃးပၢင်းၶဝ်ၵႂႃႇၵေႃႈမႃး ဢေႃႈ ပေႃႈသထေးမႄႈသထေးၶဝ်ၶႃႈ ႁဝ်းၶႃႈႁဵတ်းပွႆးလွင်းႁိုဝ်ၶႃႈ မိူဝ်ႈၼႆႉ ၵွႆးၵႃႈ ပႃးငိုၼ်းၵၼ်ၼမ်ၼမ် ပႃးၶမ်းၵၼ်ၼမ်ၼမ်ၶႃႈ။ ၵႂႃႇၼႂ်ၼႆႉမႃးၼႂ်ၽုၵ်ႈၶႃႈ။ ပေႃးဝႃႈမီးၵူၼ်းပႂ်ႉႁိုဝ်ၼေႃႈ ပိၵ်ႉၽၵ်းတူ သွၵ်ႈၶႅမ်ႉၶႅမ်ႉၵႂႃႇ ဢမ်ႇပဵၼ်ၼင်ႇၶႃႈ။ ၵူႈမႃးၶိုၼ်းၵိၼ်ၶဝ်ႈၵွႆးၵေႃႈ ဢၼ်ၵူၼ်းၼႆႉ တႃႇတဝ်ႈတႃႇယႃႉ မီးၶႃႈ မီးၶူးလႃႈ ၵူၼ်းတူၼ်မိူင်းႁဝ်းၶႃႈၼႆႉ ၸႃႉၼႃႇ။ မႃးၵေႃႈ ပေႃးတေႃႇမႃး ၶႂ်ႈၵိၼ်မႃး မၼ်းႁူႉ ၵူဝ်ႁႃသွၵ်ႈၵိၼ်ၶဝ်ႈသၢၼ် ဢၼ်ၼၼ်ႉ တေပိၵ်ႉသူၺ်ႇၼေႃႈၵႂႃႇ ၸႂ်ႈၶႃႈ။ ႁဝ်းၶႃႈပႃးၶိုၼ်ႈၵႂႃႇၶႃႈ။ လႆႈလူး ၵမ်းႁဝ်းႁႅၼ်းၶူဝ်းဢႃႈၼေႃႈ လႆႈဝႆႉ မိူဝ်ႈ ဢီႇၼႃႇ ဢႃႈ ႁၢင်ႈၶိူင်ႈမႃးလႄႈ လုၵ်ႈယိင်းဢိူၺ်း ၵႃႈလႂ်ပေႃး ၵႂႃႇပွႆးႁိုဝ် ပွႆးသႅဝ်းႁိုဝ်မႃး ပိူၼ်ႈမႃးဝႃႈ ၶဝ်မိူဝ်းပွႆးၼႆႉ ၶဝ်ပေႃး ၵႂႃႇလွင်းၵၼ်ဝႃႈမႃး ဢဝ်ငိုၼ်းဢဝ်ၶမ်းႁဝ်း ၵႂႃႇလွင်းၵႂႃႇတႃႉၵႂႃႇၶဵင်ႇပိူၼ်ႈဝႃႈမႃး ၶဝ်ၵႂႃႇပွႆးသႅဝ်း လုၵ်ႈဢိူၺ်း။ ဢေႃႈ လုၵ်ႈယိင်းဢမ်ႇၵႂႃႇပေႃႈဢိူၺ်း။ မႂ်းဢမ်ႇၵႂႃႇပွႆးဢႃႈ။ ဢမ်ႇၵႂႃႇၶႃႈ။ ႁဵတ်းလႂ်မႂ်းဢမ်ႇၵႂႃႇ။ ဢေႃႈ လုၵ်ႈယိင်းဢမ်ႇၶႂ်ႈမိူဝ်းပွႆးဢေႃႈ ဢမ်ႇၶႂ်ႈမိူဝ်းၶႃႈ။ ႁဵတ်းလႂ်ဢမ်ႇၶႂ်ႈမိူဝ်း။ ယၢမ်ႈႁၼ်ဢေႃႈၶႃႈလူး ပွႆးသႅဝ်းႁိူဝ်းၼႂ်းၼွင်ၵူႈပီဝႆႉၶႃႈႁိုဝ်။ ၼၼ်ႉဢေႃႈ။ လႆႈဢေႃႈၶႃႈလူး ၵူႈပီၵေႃႈ ႁဝ်းၶႃႈပေႉပိူၼ်ႈဢေႃႈလူးပေႃႈဢိူၺ်း။ ပီၼႆႉပေႉဢမ်ႇပေႉ ပေႃးမႂ်းဢမ်ႇၵႂႃႇယူႇ မႂ်းဢမ်ႇပေႉဢေႃႈ။ ၵႂႃႇလႄႈ။ ဢမ်ႇၵႂႃႇၶႃႈ ၶႃႈၶဝ်တေယူႇႁိူၼ်းဢေႃႈ။ ၼၼ်ႉၼႆႉ ႁိူၺ်း ယင်းဢႃႈသူ ဢီႇၼၢင်းဢမ်ႇၵႂႃႇပွႆးဝႃႈ ဢီႇၼၢင်းဢမ်ႇၵႂႃႇပွႆးဝႃႈ။ ႁဵတ်းႁႂ်ႈမၼ်းၵႂႃႇ ႁႃး ႁဵတ်းႁႂ်ႈမၼ်းၵႂႃႇ။ ဢေႃႈ ၶႃႈဢမ်ႇၶႂ်ႈၵႂႃႇၶႃႈမႄႈဢိူၺ်း။ ၵမ်းၶူဝ်းပိူၼ်ႈဝႃႈ မိူဝ်ႈဝႃႈ တမ်ႇငၢမ်ႇလူႇၵူၼ်းၼႃႇဝႃႈ ပဵၼ်သၢဝ်လူႇၵူၼ်းပွႆးဝႃႈ သင်ဝႃႈၵႂႃႇၵွႆးၵွႆးၵႂႃႇ ၽူႈပိူၼ်ႈသမ်ႇမုၵ်ႉ ၼႆႉတင်းမႄႈတင်းလုၵ်ႈၵႂႃႇၸွမ်းၵၼ်ၼႃႇ ၽူႈလႂ်ဝႃႈႁၢင်ႈဢႃႈ ၵႂႃႇလႄႈ ၵႂႃႇၸွမ်းႁဝ်းလႄႈ။ ဢေႃႈ ဢမ်ႇၵႂႃႇၶႃႈမႄႈဢိူၺ်း လုၵ်ႈယိင်းတေယူႇႁိူၼ်းဢေႃႈ။ မႂ်းဢမ်ႇၵႂႃႇပွႆး။ ဢေႃႈ ဢမ်ႇၵႂႃႇၶႃႈ။ ပေႃးမႂ်းဢမ်ႇၵႂႃႇပွႆး ၵႂႃႇလူဝ်ႇပၼ်ၵၢၼ်မႂ်းဢေႃႈ။ ဢေႃႈ ပၼ်ၶႃႈၼႆမႄႈဢိူၺ်း။ ပတ်းၼိူဝ်ႁိူၼ်းတၢင်းလၢင်ႇဢေႃႈ။ ဢေႃႈ ဢေႃႈ ၶူဝ်းဢၼ်ပိူၼ်ႈမႃးလိူၵ်ႈလႄႈ ပိူၼ်ႈၵဵဝ်ႇဢၼ်ယူႇဝႆႉ ထဝ်ႈယွၼ်ႇၵဝ်ႇတႃႇတႃႇ ၵေႃႈၽႅတ်ႈၽႅတ်ႈဢေႃႈ တူပ်းလီလီဢေႃႈ။ ဢေႃႈ ဢေႃႈ လိူဝ်သေလႄႈ ပတ်းၵူႈတီႈဢေႃႈ လၢင်ႉထၢင်ႇၶီႈၵေႃႈ ၽဵဝ်ႈၵွၵ်းယူႇယဵၼ် ၵူႈတၵ်းၵူႈတၢင်းဢေႃႈ။ ဢေႃႈ ဢေႃႈ ၶိူၼ်းလူင်ၸဵတ်းတၼ်းၸဵတ်းထဝ်ႈၵေႃႈ ၽဵဝ်ႈမူတ်းမူတ်းဢေႃႈ။ ဢေႃႈ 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 ပေႃးမိူဝ်ႈလဵဝ်မႃး မိူဝ်ႈၽုၵ်ႈၼႆႉၵေႃႈ ႁႃးဢူႈသူတေမႃးတဵမ်ၸဝ်ႉဢေႃႈ။ ဢေႃႈ ပေႃးမိူဝ်ႈလုၵ်ႉယဝ်ႉၵေႃႈ ၽုၺ်ႇသႅင် ၽုၺ်ႇသႅင်ၵေႃႈ ဢွႆႇမူ ၽုၺ်ႇၽၵ်းတူ ဝူဝ်းၵႆႇဢွၵ်ႇၶွၵ်ႈဢေႃႈ။ ဢေႃႈ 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 လၢတ်ႈၵေႃႈ လုၵ်ႈယိင်းတေႁဵတ်းဢေႃႈၶႃႈ မႄႈဢိူၺ်း မႄႈ ဢွႆႇၵႆႇဢွႆႇပဵတ်းဢေႃႈ။ ဢေႃႈ ႁဵတ်းဢေႃႈၶႃႈ။ လႃႈမႃးတၢၼ်ႇတၢၼ်ႇၼႆၵေႃႈ ႁုင်ၶဝ်ႈၽၵ်းႁေဢေႃႈ။ တင်ႈၼမ်ႉဢုၼ်ႇၼမ်ႉယဵၼ် ပႂ်ႉႁႃပေႃႈသူဢေႃႈ။ ဢေႃႈ ဢေႃႈ လုၵ်ႈယိင်းတေႁဵတ်းၵူႈမဵဝ်း ၵူႈမဵဝ်းလႄႈ မႄႈဢိူၺ်း လုၵ်ႈယိင်းဢမ်ႇၵႂႃႇပွႆးၶႃႈယဝ်ႉ။ ယႃႇပေႁဵတ်းၼွၼ်းၵွႆးႁိုဝ်။ ႁတ်းဢေႃႈ ႁိူၼ်းလီယေးလီယဝ်ႉၶႃႈလူင် မႄႈဢိူၺ်း လုၵ်ႈယိင်းဢမ်ႇၵႂႃႇၶႃႈ။ ၸဝ်ႈမႂ်းဢဝ်ၵေႃႉႁဝ်းဝၵ်ႇမႃး ဢိူဝ်ႈ ဢေႃႈ ဢမ်ႇဢဝ်ၶႃႈ။ ၶႂ်ႈယိင်းၵေႃႉလဵဝ်ၵွႆးပေႃးၶႂ်ႈဢဝ် လုၵ်ႈယိင်းၵေႃႉလဵဝ်ၵွႆးပေႃးမႄႈ ဢိူဝ်ႈ လဵဝ်ၵေႃႉၼၼ်ႉၵေႃႈ ၶႅၼ်းမႃးလႄႈသူ သၢင်ႈၶိူင်ႈႁၵ်ႉဢႃႈ။ ဢဝ်လၢႆလမ်းၼႆႉ။ ဢဝ်လမ်းၵွႆးပေႃးလႃႈ။ ဢဝ်သွင်လမ်းၼႆဝႃႈ။ ဢေႈ ဢဝ်သွင်လမ်းဢႃႈ ႁႅင်းၵူၼ်းသွင်ၵေႃႉ သွင်လမ်းဢႃႈ။ ၶီႇၵေႃႉလမ်းၼႆႉ ဢိူဝ်ႈ။ ၶီႇၵေႃႉလမ်း ပေႃးဝႃႈ ၶီႇသထေးၼႃႇ သထေးၶၢမ်ႇႁၵ်ႉၵၼ်လႄႈ ၶီႇမႃးၵေႃႉလမ်း မူတ်းဝႃႈၼႆယဝ်ႉ ဢိူဝ်ႈ။ ဢေႃႈ ဝႃႈၼၼ်ႁႃႉ လမ်းလဵဝ်ၼေႃႈ။ ဢိူဝ်ႈ လမ်းလဵဝ်ၵေႃႈ လမ်းလဵဝ်လႄႈ ၶီႇသထေးၵေႃႈ ႁၢင်ႈ တေႃႇမႃးၵေႃႈမႃးႁႄႉ တၢင်ႇၼိူဝ်တၢင်ႇၶမ်း မွၵ်ႈၵႃႈ တႄႉၶႃႈတႄႉ သဵင်မၢၵ်ႇလေႃႉ မွၵ်ႈ ဢိတ်းဢိတ်းၵေႃႈ သဵင်မႃး ၸွၵ်း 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 ဢႃႈ ဝႃႈယဝ်ႉ ၶိင်းသထေးၶႃႈ ၽူဝ်မေးၵေႃႈ ယၢၼ်သေႁိူၼ်းယေးယၢမ်းၼၼ်ႉ ဢွၼ်ၵၼ်မိူဝ်းတဵၼ်းပွႆးလူင်သႅဝ်း ႁူဝ်မုၵ်ႉၸုမ်းၸိူဝ်းပိူၼ်ႈပျေႃႇ ၽႂ်သုမ်းၵေႃႈ ပိူၼ်ႈတူပ်းတိၼ်တူပ်းမိုဝ်း ႁူၼ်သေႃႇသေႃႇၸႂ်သိူဝ်း ၽႂ်လႆႈၵေႃႈ ၼၼ်ႉၼႆ တႃသႃႇၸူမ်းၼႃႇ ပူၼ်ႉသေတီႈ ၵပ်းတေႃႇၵိၼ်ဝၢၼ်ယဝ်ႉ။ ပေႃးသုမ်းၵေႃႈ ပဵၼ်ဢၼ်ထူမ်ႈမႃးထူမ်ႈၸႂ် တၼ်းမိူင်းၵွၼ်း ၵႅၼ်ႇတွင်းၽၢၼ်ယၢပ်ႇယုင်ႈဝႆႉ ဢိူဝ်ႈ ၼႆႉ ၽႂ်သုမ်းၵေႃႈ မၼ်းတုၵ်ႉၶ ၽႂ်လႆႈၵေႃႈ ၸႃႉၵႂႃႇမႄႈ လွင်ႈၵၼ် ပွၵ်ႈပွႆႇသႅဝ်းႁိူဝ်းၵၼ် ပွႆႇလႆႈၶႄႉၵၼ် လမ်းၶႄႉ လုၺ်းၶႄႉၵၼ် ၽၢႆႇႁိူဝ်းၶႄႉၵၼ် ဢလူဝ်း ၼမ်ႉၼွင်ၶဝ်ၵေႃႈ ၸႃႉၼႃႇ ယဝ်ႉ ၼၢင်းၵေႃႈ ၽဵဝ်ႈႁိူၼ်းပတ်း ၽဵဝ်ႈပတ်းႁိူၼ်း ၵူႈၸိူဝ်ႉၵူႈမဵဝ်းတႄႉတႄႉ ပတ်းတႂ်ႈပတ်းၼိူဝ် ဢၼ်လႂ်မိူဝ်ႈၵေႃႈ ပတ်းပတ်းၽဵဝ်ႈၽဵဝ်ႈ ၵၢင်တၢင်းသပႆႇသဵင်ႈ တေႃႇထိုင်ဝႆႉဝႆႉ ၵႆႇၸၢပ်ႈထႅင်ႈ ဢလွင်းတေႃႇႁဝ်းၵမ်းလႄႈတႄႉ ဢလွင်းတေႃႇမိူဝ်ႈၵႆႈ ဢသၢၵ်ႈၸဝ်ႈလႆႈ 18 ယဝ်ႉၼႃႇ ဢသၢၵ်ႈၸဝ်ႈလႆႈ 18 ၵမ်းၼႆႉ လႅတ်ႇၵေႃႈမႆႈမႃးလႄႈ မၼ်းလႆႈၵႂႃႇႁၢပ်ႇ လႆႈမႃးၶၢႆႁၢပ်ႇယဝ်ႉၵေႃႈ ၽိုၼ်းမၼ်းၸဝ်ႈမႃးၶၢႆဢဝ်ႁၢပ်ႇၼႆႉ ၵေႃႈႁႂ်ႈမၼ်းလႆႈၶိုၼ်းၵႂႃႇထႅင်ႈ မႄႈ ဢိူဝ်ႈ လုၵ်ႈၸၢႆးလႆႈၵႂႃႇၽၼ်းၽိုၼ်းထႅင်ႈမႄႈဢိူၺ်း။ ႁႂ်ႈလႅတ်ႇမႆႈၼႃႇၵႂႃႇထႅင်ႈ ၼွၼ်းဝၼ်းလေႃႇ ၼွၼ်းဝၼ်းလေႃႇ။ သူတေပေႃးၶၢႆမႃးယဝ်ႉႁၢပ်ႇၼိုင်ႈဢႃႈ။ ၸၢင်ႈၵႆႁၢင်ႈလႅတ်ႇမႆႈ ဢိူဝ်ႈ လုၵ်ႈဢိူၺ်း လုၵ်ႈ။ ဢေႃႈ မႄႈၼႆႉ ယင်းဝႃႈၼႆၼေႃႈ။ ၽၢၼ်ဢၼ်ဝႃႈၼႆႉ ဢၵျွင်းဝႃႈ ႁဵတ်းၵၢၼ်ပဵၼ်လႆႈႁွႆး ၵူဝ်လႅတ်ႇမႆႈၽူၼ်ယမ်းႁွႆး။ တီႈမိူဝ်ႈလႂ်မႃးလႄႈ ဢမ်ႇၶတ်းၸႂ်ႁဵတ်းၵၢၼ်ၼႆ ၸွင်ႇၽၢၼ်ဝႆႉ။ ပေႃးႁဵတ်းဢိတ်းၶႂ်ႈၵိၼ်ဢွတ်းႁွႆး ႁဵတ်းပွၼ်းၶႂ်ႈၵိၼ်ယၢဝ်းႁွႆး။ ဢၵျွင်းဝႃႈ မႄႈၶဝ်ဢူဝ်းၶဝ်ႁဵတ်းၵၢၼ်ၼႆ ၸွင်ႇဝႃႈၸၢင်ႈၽၢၼ်ၼႆ ၸၢင်ႈမီးဝႆႉၼႆ ႁဵတ်းၼႆၵေႃႈၵွႆးႁွႆး။ ပေႃးလႅတ်ႇမႆႈမႃး လႅတ်ႇမႆႈၼႃႇဝႃႈ။ ပေႃးၽူၼ်မႃးၵေႃႈ ၽူၼ်မႃးၼႃႇဝႃႈ။ ပေႃးၵတ်းဝႃႈၵတ်းၼႃႇဝႃႈ။ ပေႃးမႆႈဝႃႈမႆႈၼႃႇဝႃႈ။ ပေႃးၸဝ်ႉဝႃႈၸဝ်ႉၼႃႇ ပေႃးလႃႈဝႃႈလႃႈၼႆ ဢမ်ႇၵႂႃႇ မၼ်းၼႆႉ ဢမ်ႇယဝ်ႉသင်ဝႃႈ။ ပေႃးၸဝ်ႉသင်ဝႃႈၸဝ်ႉၼႃႇလူးဝႃႈ။ ၶွင်ႁဝ်းၼႃႇ ႁဝ်းႁဵတ်းၵေႃႈ ႁဝ်းလႆႈၵူၺ်းၼင်ႇဝႃႈ။ ဢၼ်ၼႆႉ ႁဝ်းလႆႈၵႂႃႇၸၢင်ႈယဝ်ႉ ပွၵ်ႈၵၢၼ်ႁဝ်းၼၼ်ႉ ႁႂ်ႈၸၢင်ႈလႆႈၵိၼ် လူဝ်ႇၶတ်းၸႂ်ဢိူဝ်ႈမႄႈဢိူၺ်း။ ပေႃးႁဝ်းတွင်ႉမႆႈလူး တေၵႂႃႇသေႃးၵႃႈလႂ်၊ လႅတ်ႇမႆႈလူး မီးတီႈယူႇႁိုဝ်။ ပေႃးလႅတ်ႇမႆႈၼႆ ၵႂႃႇယူႇႁူမ်ႈမႆႉႁူမ်ႈတွၵ်ႇဢိူဝ်ႈ၊ ၵႂႃႇယူႇႁူမ်ႈထိူၼ်ႇႁူမ်ႈၶိူဝ်းဢိူဝ်ႈ။ ပေႃးတွင်ႉမႆႈမႃးလူး တေၵႂႃႇယူႇႁူမ်ႈၵၼ်လႂ် ပေႃးလွတ်ႈ။ သူပၼ်ၵၢႆႇၼႃႇၼႆႉ ဢိူဝ်ႈ ဢၢႆႈၼႆႉမၼ်းဝူၼ်ႉၼမ်ဢိူဝ်ႈ သူၶႂ်ႈဢူဝ်ႈ။ ၵၢႆႇ ၵၢႆႇ ဝႃႈၼၼ်ၵေႃႈ ၵၢႆႇ ၵၢႆႇ။ ယူႇႁႃလဵင်ႉႁႃႉၼႃႇ သူၵေႃႈၵူဝ်ဢမ်ႇပေႃးၵိၼ်ဢဝ်ၶီႈပိူၼ်ႈ။ ဢိူဝ်ႈ ႁဝ်းဝႃႈ ၶဝ်ႈသၢၼ်ၼႂ်းပဵတ်ႈၵေႃႈ ယင်းမီးၼမ် ၶဝ်ႈသၢၼ်ၼႂ်းဝူင်ႈၵေႃႈ ယင်းၼမ် ႁဝ်းဝႃႈၼႆၵႃႈ။ ၼႂ်းပဵတ်ႈၵေႃႈ မီးယူႇ မိူဝ်ႈသၢမ်ၵမ်ၼၼ်ႉ ၼမ်ၵႃႈႁိုဝ်။ ၵေႃႉၵမ်ၵမ်ၵေႃႈ ဢမ်ႇသဵင်ႈဢဝ်ၼႃႇ ပေႃးႁဵတ်းၶဝ်ႈလႅဝ်ၵိၼ် ႁဝ်းဝႃႈၼႆၵႃႈ။ ၵႂႃႇယဝ်ႉ ၵမ်းၼႆႉ သမ်ႇပႃႇသၵွင် လွင်ႈၸၢႆးၽၢၼ် ယၢၼ်သေႁိူၼ်းယေး လတ်းၶဝ်ႈၵုင်းတေႇသၼ်လွႆ ၵွႆးဢလူဝ်းၽိူၼ် မိူဝ်ႈၵၢင်ဝၼ်းလႅတ်ႇၶႅၼ်ႇ ၵႅၼ်ႇၼႃႇၸဝ်ႈလႄႈ သွၵ်ႈလႄႈ ငွၵ်ႈတီႈၼိုင်ႈလႄႈ တီႈၼိုင်ႈ မႆႉႁႅင်ႈ ၵႅၼ်ႇၸွမ်းတၢင်းလွႆတွၼ်း ၵႂႃႇတူၺ်းၵႃႈလႂ်ၵေႃႈ ပႆႇထုၵ်ႇၸႂ်ၸဝ်ႈလၢႆထႃႇလႃႇလႃႇ ဢလွင်းတူၺ်းပႆဢိၵ်ႇတူၺ်းမႃး ၵႂႃႇၺႃးမႆႉမွမ်ႇလူင်တူဝ်ၼိုင်ႈ ၵႂႃႇၺႃးမႆႉမွမ်ႇတူဝ်ၼိုင်ႈဝႆႉ ပွင်ႇၸဝ်ႈၵႂႃႇၺႃးမႆႉမွမ်ႇတူဝ်ယဝ်ႉၼႆၵေႃႈ ဢလူဝ်း ဢူၺ်းၺႃးဢိူၺ်း ပၢင်ႇသၵူႇ ပၢင်ႇသၵူႇ တၢင်းၵႃႉၵူၼ်းၽၢၼ် ၵမ်းၼႆႉ ၵဝ်တေဢဝ်ၽႃႈပွၵ်ႈၼွၵ်ႈဢဝ်လီလီၵႂႃႇမႃး ဢိူဝ်ႈ မၼ်းတေပဵၼ်ႁိုဝ် ပေႃးၼၼ်ၸဝ်ႈ မၼ်းၸဝ်ႈၵေႃႈ လွၼ်ႈသိူဝ်ႈယဵတ်ႈႁႂ်ႈပႅမ်ႉၸဝ်ႈဢေႈ ပၢတ်ႇၶႅပ်းၶဝ်ႈၵူၼ်ႈၼႆႉ ၶိူဝ်းၶဝ်ငၢမ်းၵူၼ်ႈၵႅၼ်ႇၵႅၼ်ႇၼႆႉ လၵ်ႉဢဝ်ၽႃႈမၼ်းၸဝ်ႈ မၵ်းပၼ်မႆႉဝႆႉ ၵမ်းၼႆႉ မႆႉမွမ်ႇၵေႃႈ ၵျႃႉၼႃႇ ႁႅင်ႈတဵမ်ၽႃႈၵွၼ်ႇတီႈၵႃႈ ႁႅင်ႈဢဝ်ပၢႆတေႃႇငဝ်ႈ ႁႅင်ႈပေႃးၶဝ်ႈၼႂ်းလိၼ်ၵႂႃႇ မၼ်းပဵၼ်ပုၵ်ႇၵိၼ်ငဝ်းလႄႈ တွၼ်ႈလၼ်ႈၸႂ်လႄႈ တၢႆၵွႆး။ မၼ်းၸဝ်ႈဝႃႈ မၼ်းၽႃႈၽႃႇတၢႆၸၼ်ႉၸႂ် မၼ်းၸဝ်ႈတူၺ်းၶႅမ်ႉဢဝ်ၵၢပ်ႇပႆၵွၵ်းဢွၵ်ႇမူတ်းဢႃႈ ၵိုၼ်းၼိူဝ်ႉမႆႉလႄႈ ၶဝ်ႈသူႇလုတ်ႇလႄႈ မၼ်းၸဝ်ႈၵေႃႈ တူၺ်းၽၼ်းလႄႈ ၵေႃႈမႆႈသဵင်ၽႃႈ ၸဝ်ႈၵေႃႈ ၵျေႃႇၼႃႇမေႃႈ ၼႂ်းႁူၺ်ႈၼႂ်းလွႆ တဝ်းၼွၵ်ႈ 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 ၼႆၼႆ ဢၢႆႈၸွႆႈၵေႃႈ ႁဵတ်းၵႂၢမ်းဝၢၵ်ႇယဝ်ႉၼေႃႈ။ သဵင်ၽႃႉၶိင်းၵဝ် ပေႃးမေႃတဝ်းၼွၵ်ႈ ၸဝ်ႈၼွၵ်ႈၶဵင်ႇၽႃႉ ပွၵ်ႈႁူဝ်ၼႂ်းလွႆပျေႃႇၼႃႇ။ ၵမ်းၼႆႉယဝ်ႉ ၵမ်းၼႆႉ ဢၢႆႈတုၵ်ႉၵတႃႇ တေလႆႈမၢၼ်ႇငိုၼ်းမႃး လႆႈႁၼ်ၽိုၼ် ပေႃးပၢတ်ႇတၢင်းတူၵ်း ၶဝ်ႈၶိုင်ႈလိူဝ်မႃး ဝႃႈတၢင်းဢွၵ်ႇၵေႃႈမႃးႁေ တဝ်ႈၼွၵ်ႈ တဝ်ႈၼွၵ်ႈ ဢၢႆႈပွင်ၶၢတ်ႇဢဝ်သဵင် ဢႃႇ ႁူဝ်ၶႂႃ ၼႆႉဝႆႉ သဵင်ၽၼ်းတဝ်ႈၼွၵ်ႈ သဵင်လူမ်းႁူဝ်ၶၢဝ်မႆႈ မၼ်းၸဝ်ႈၵေႃႈ ၽၼ်းၽၼ်းၽႃႇၽႃႇ ၽၼ်းၽၼ်းၽႃႇၽႃႇ လႆႈမူတ်း လႆႈသဵင်ဢႃႈ။ ၵူၺ်းၵႃႈ ၵမ်းၼႆႉ ၽိုၼ်းမၼ်းၼႆႉ သမ်ႉၼမ်ဝႆႉ မၼ်းၼႃႇမႃးဝူၼ်ႉတူၺ်းဝႃႈ ၼႆဝႃႈၼေႃႈ။ ပေႃးၵဝ်ႁဵတ်းသွင်ႁၢပ်ႇ သမ်ႉယၢပ်ႇဢၵႃႇယၢပ်ႇမႃး ၶၢၼ်ႉမႃးဢဝ်သွင်ႁၢပ်ႇတႄႉ ဝၼ်းဝဝ် ပေႃးႁၢပ်ႇလဵဝ် သမ်ႉၼၵ်းၼႃႇ ဢဝ်ၵႂႃႇသမ်ႉတေလႆႈ တေၶႆႈၸႂ်ၸိူင်ႉႁိုဝ်ၼေႃႈ ၼေႃႈ ဝူၼ်ႉတူၺ်း မႃးဝူၼ်ႉတူၺ်းဢဝ်ၼႆႉ ႁဵတ်းသွင်ႁၢပ်ႇၵေႃႈ ပဵၼ်ၵဝ်ဝႆႉၵဝ် ၵမ်းၶိုၼ်းမႃးဢဝ် ဝဝ်ၵေႃႈ ဢဝ်မိူဝ်းဝႆႉ မႃးဝႆႉၵေႃႈ သမ်ႉႁိုဝ်မိူၼ်ၵၼ်ဢႃႈ။ ၼႆၵေႃႈ ၼၵ်းဢဝ်မိူဝ်းလွႆးလွႆး ပေႃးမိူဝ်းၽႅဝ်ၵေႃႈ မၼ်းၶိုၼ်းမႃးၵွႆး ငေႃႈၵႃႈမၼ်းၵေႃႈ မၢင်ႁဵတ်းႁၢပ်ႇလဵဝ် မႃးပဵၼ်ႁိုဝ်ပဵၼ်ၼေႃႈ မႃးႁဵတ်းႁၢပ်ႇလဵဝ် ၼၵ်းဝႃႈၼၵ်းႁၢပ်ႇ ၽိုၼ်းၼႆႉ တေၵွတ်ႇႁွပ်ႇ တီႈၸဝ်ႈပိၵ်ႇၶေႃးၼႃႇ ၽိုၼ်းၽႃႇလၢႆလၢႆ မၼ်းၸဝ်ႈမႃးယွၵ်ႇၼႂ်းပဵင်းပၼ်ႁူဝ်ၶဝ်ႇဝႆႉၼႃႇ ပဵၼ်လႆႈယဝ်ႉလူး ယူႇတၢင်းထွၵ်ႈၶိုၼ်ႈၵေႃႈ ပႆႇပဵၼ် ၶႅၼ်းၼၼ်ႉၼႆႁႃႉ ၼႆဝႃႈ မၼ်းၸဝ်ႈၵွၼ်ႇၸႂ် မႆႉၸွႆႈမႆႉ ယူႇတၢင်းပဵၼ် ၵႂႃႇၽၼ်းၶွၼ်ႉတဝ်ႈမႃးၵေႃႈမႆႈ ဢဝ်ၶွၼ်ႉတဝ်ႈမႃးၸွႆႈၶိုၼ်ႈ ဢူၺ်း သၼ်ႇၶိုၼ်ႈတိၼ်တိၼ်ၼႃႇ တဝ်ႈၼိုင်ႈၶိုၼ်ႈ ၼိုင်ႈၶိုၼ်ႈ ႁႂ်ႈမၼ်းသၢမ်မွင်းပၢႆ ယၢၼ်ၶဵဝ်ႈၵေႃႈ ယူႇလႅၼ်ၸီး တေၵေႃႈပဵၼ်တႄႉၵမ်းၼႆႉ ၼႆႉ ဢႃးလူဝ်း ဢူၺ်း ၼၵ်းၵဵၼ်ၸႂ်ပဵၼ်ၶေႃး ၵႂႃႇ ပေႃးၵႂႃႇၵေႃႈ ၵိၼ်ဢဝ် ပၢႆႇပူႇပၢႆႇပေႉလူင်းၵႂႃႇ တိတ်းမိုဝ်းဝႆႉ ၽုၺ်ႇၵေႃႈ ပႃႇပိ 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 ဝႃႈ ၵႂႃႇ သႂ်ႇသႂ်ႇမႃး ၵႂႃႇၵႂႃႇၼႆႉ ႁၢပ်ႇၵေႃႈ ဢမ်ႇၸႂ်ႈ တဵင်ႇၵေႃႈ ဢမ်ႇပဵၼ် ဢဝ်ၵႆႇမႃးၵေႃႈ လၢႆၵေႃႈ ငေႃႉ ၵေႃႈ ငေႃႉ ၵေႃႈ ငေႃႉ ၵေႃႈ ငေႃႉၵႂႃႇ ၵႂႃႇထၢမ်ဝႃႈ ၶီႈသီႇဝႃႈ ယဝ်ႉၵေႃႈ ယွင်ႈယွင်ႈ ဢဝ်ငႅၼ်းၶဵဝ်ႈၵမ်းၼၼ်ႉ ၸႂ်ႈဝႃႈ ၸူမ်းငႅၼ်းၶဵဝ်ႈ မၼ်းၼၵ်းမႃးလႄႈ ၵေႃႈငႅၼ်း ၶိုၼ်းဢဝ်လႆႈ ၶိုၼ်းဢဝ်ယႂ်ႇၼႆဝႆႉ လင်ဢဝ်ၵႂႃႇ ဢီႈပိူၼ်ႈ ၵႂႃႇ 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 မိူဝ်းၽႅဝ် မႆႉႁူင်း ၼမ်ႉမေႃႇ ၼမ်ႉမေႃႇ ၵမ်းၼႆႉ ႁႄႇလူဝ်ႇ ၼၵ်ႉၼၵ်ႉ မုၵ်ႉသႃႇ မႆႉႁူင်း ၼႆလႄႈ ၼင်ႈႁႂ်ႈၵုပ်ႉယွၵ်ႇၵၼ် ၸဝ်ႈဝိဝူၵ်ႉ ဝိဝူၵ်ႉပႂ်ႉယဝ်ႉ ၶိုၼ်းၼႃႇ ယဝ်ႉ ၵမ်းၼႆႉ ၼၢင်းသီႇရိသူၺ်ႇ ၸႂ်ယဵၼ် ၼူႉသမ်ႉ လႆႈၵႂႃႇတဵၵ်းၼမ်ႉဢႃႈ ၵႂႃႇတဵၵ်းၼမ်ႉမေႃႇ ၽဵဝ်ႈႁိူၼ်းၵေႃႈ ၶႅမ်ႉမႃးလူးၼေႃႈ ၶႅမ်ႉၼႃႇလူး ၼၢင်းဝႃႈ သမ်ႉမႄႈတိုဝ်း ပီႈႁူဝ်ဢွႆႈ ငဝ်းဢၼ်ပေႃးလမ် လႅၼ်ႈၸွမ်းၵႅမ်ႈၼႃႇၼႃႇ ၶွပ်ႈမိုဝ်းသမ်ႉတိုဝ်းဝႅၼ်ႁေ ပၢႆၶႅၼ်ၼၼ်ႉ သမ်ႉမႃးသုၵ်ႉၵႃႈသႅင်ၵၢင်ၶေႃးၼမ်ႉႁွႆႈသလွႆႁေ ပၵ်းမွၵ်ႇၶမ်းႁေ ဢလူဝ်း ထူၼ်ႈယဝ်ႉ ၵႂႃႇတဵၵ်းၼမ်ႉၼႆႉ သဵင်ပုင်းဢၼ်ႁူၼ်ႈဢဝ်ၵႂႃႇယဝ်ႉ လႄႈ ပႆႇဝႃႈ တၢင်ႇမဵဝ်းတေႃႇ ၶႅပ်းတိၼ်ယင်းယွင်ႈၸဝ်ႈၶိုၼ်းၼႃႇ ၸႃႉၶႅပ်းတိၼ်ဢၼ်မၼ်းတိုဝ်းၵႂႃႇၼၼ်ႉ မၼ်းၶႅပ်းတိၼ်မႃးၼႆႉ မၼ်းဝႃႈ ၸဝ်ႈၼႆႉ လဝ်ႈၸရွတ်ႈၼႆၵႃႈ လဝ်ႈၼႆႉ မၼ်းမေႃဝႃႈၼႃႇ ၶႅပ်းတိၼ်ၼၼ်ႉတႄႉ မၼ်းဝႃႈ ၸရွတ်ႈၵေႃႈ ၸရွတ်ႈ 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 ၼႆၵႃႈလႄႈ ၶႅပ်းတိၼ်မႃးယွင်ႈၸဝ်ႈၶိုၼ်းၼႃႇလူး။ သဵင်ပုင်းၼမ်ႉဢၼ်ၵေႃႈ ႁူၼ်ႈလူင်းၵႂႃႇ ႁၵ်ႉဢိတ်း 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 ၼႃႇ ၸရွတ်ႈ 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 ၼႃႇ ႁၵ်ႉဢိတ်း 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 ၼႆၵႂႃႇမႆႈ ၵႂႃႇၽႅဝ်ၼိူဝ်ႁၼ်ၼမ်ႉမွၵ်ႇ တၵ်းလေႃႇၽၢႆႇသၢမ်ဝူၺ်း ၼၢင်းဢဝ်ယုၵ်ႉမႃးတၢင်ႇ ယုၵ်ႉသမႆႈၵၢၼ်းမႃးတၢင်ႇ ၼိူဝ်ဝၢၼ်ႇတႄႉ ၵႃႈလီလီ တၢင်ႇၵီႈလူင်းၵႂႃႇ ႁၼ်ႁၢပ်ႇၽိုၼ်းလူင်ၵမ်းၼႆႉ ႁၼ်ၼေႃႈ ဢၢႆႈၵေႃႈၼင်ႈပႂ်ႉၵၼ်ၼႃႇ ဢူဝ်ႈ ၼႆဝႃႈ ၶႃႈတႄႉ ၶႂ်ႈလႆႈႁၢပ်ႇၽိုၼ်းဢေႈ ၸဝ်ႈၶၢႆ ဝႃႈလႃႈၵေႃႈ ၸဝ်ႈၽၼ်းဢဝ်မိူဝ်းႁိူၼ်းႁိုဝ် ဝႃႈလႃႈၵေႃႈ ဢဝ်မိူဝ်းႁိူၼ်းႁိုဝ် ဝႃႈလႃႈၵေႃႈ ၶၢႆႁိုဝ် ၵေႃႈလႆႈထၢမ်တူၺ်းဢေႈ ပေႃးၶၢႆၵေႃႈ လႆႈသိုဝ်ႉဢဝ်မိူဝ်း ႁၢပ်ႇၽိုၼ်းလူင်တၢင်းၼၼ်ႉ ၶႅမ်ႉၼႃႇ လူင်ၼၼ်ႉ ဢူဝ်ႈ ၽိုၼ်းၽႃႇလႃႇလႃႇ ၸဝ်ႈမႄႈဢိူၺ်း ဢလူဝ်း ၶႅမ်ႉၶႅမ်ႉၼၼ်ႉၼႃႇ ဢူဝ်ႈ ၸဝ်ႈဢၼ်ၵေႃႉၶၢႆၵေႃႈ ႁၢင်ႈလီယူႇလူးၼၼ်ႉ ၵေႃႈ ၽၢၼ်ၼႃႇၵူၺ်းၵႃႈ ၶူင်းယွၵ်ႇၼႃႇၵူၺ်းၵႃႈ ၵေႃႈတေႁွင်ႉဝႃႈႁိုဝ်ၼေႃႈ ပေႃးၵဝ်ဝႃႈပီႈ ၵေႃႈသမ်ႉၶႂ်ႈႁွင်ႉ မၼ်းပဵၼ်ၵူၼ်းၽၢၼ် ပေႃးၵဝ်ဝႃႈၼွင်ႉ မၼ်းသမ်ႉယႂ်ႇၵဝ်ဢိတ်းၼိုင်ႈဝႃႈႁိုဝ် ပီႈၵေႃႈ ၵေႃႈတေဢမ်ႇႁွင်ႉ ၼွင်ႉၵေႃႈ ၵေႃႈတေဢမ်ႇဝႃႈ ၵေႃႈဝႃႈၵႂၢမ်းၶိုင်ႈၵၢင်ၼႆယဝ်ႉ ႁၢပ်ႇၽိုၼ်းၶၢႆဢၼ်ၼၼ်ႉၼႃႇ ႁၢပ်ႇၽိုၼ်းၼႃႇ ၶၢႆႁႃႉ ႁၢပ်ႇၽိုၼ်းၼၼ်ႉၶႃႈဢေႃႈ ၶၢႆၶႃႈ တၵ်းသဵင် ဢလွင်းၵေႃႈယိၼ်းဢေႃႈ ႁၢပ်ႇၽိုၼ်းလူင်ဢၼ်ၼႃႇ ၶၢႆဢေႃႈႁႃႉ ဝႃႈလႃႈၵေႃႈ တေဢဝ်မိူဝ်းၼႃႇတေႃႈ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းၼႃႇ ဢဝ်ၶၢႆႁႃႉ ၵူၼ်းဢႃႈၵေႃႈ ဢမ်ႇၸႂ်ႈယဝ်ႉ ယိင်ႈတူဝ် ႁၢပ်ႇၽိုၼ်းၼၼ်ႉၶႃႈ ဢဝ်မိူဝ်းႁိူၼ်းၼႃႇ ဢဝ်ၶၢႆႁႃႉ ဢဝ်ၶၢႆ ဢဝ်မိူဝ်းၼႃႇ တေႃႈ ဢလွင်းမႃးဝူၼ်ႉဝႃႈ ဢေႃႈ ဢီႈၼႆႉ ၶႂ်ႈဝႃႈပီႈၵေႃႈဝႆႈလႄႈ ၶႂ်ႈဝႃႈၼွင်ႉၵေႃႈဝႆႈလႄႈ ႁဵတ်းမႃးလၢတ်ႈၵႂၢမ်းဝႃႈ ၼိုင်ႈၶိုင်ႈၵၢင်ၼႆႉ ၵမ်းတွပ်ႇ ၵႃႈမီးႁူဝ်မီးႁၢင်ၼႆႉ ဢမ်ႇၸႂ်ႈႁဵတ်း။ သမ်ႉမၼ်းႁွင်ႉၵေႃႈဝႃႈ ၼွင်ႉၵေႃႈ လူဝ်ႇဝၢင်းပီႈၼၢင်းလူး၊ ပေႃးႁွင်ႉၵေႃႈဝႃႈ ပီႈၵေႃႈ လူဝ်ႇဝၢင်းၼွင်ႉယိင်းလူး၊ မၼ်းမီးဢၼ်တွပ်ႇဢၼ်ၵႄႈၵၼ်ၼႃႇ။ ၼၼ်ႉလႄႈ ဝႃႈၼႆၸိုင်ၵေႃႈ ဢမ်ႇၸၢင်ႈတွပ်ႇၵၼ်ႁႄႉ၊ ၵေႃႈတိုၼ်းတၢၼ်ႇတေႃႇ ဢဝ်ဝႃႈလႃႈ။ ၶဝ်ပဵၼ်လုၵ်ႈ ၶဝ်ၵူၼ်းၼိုင်ႈ ၶူဝ်းလီၵေႃႈလၢႆၵႂႃႇ မႃးၵူၼ်းမီးၵေႃႈလၢႆၵႂႃႇ။ ၼၢင်းၵေႃႈ ႁူႉ သဵပ်ႇပိုၼ်းမၼ်းႁူႉယဝ်ႉၼႃႇၼေႃႈ။ ဝႃႈၼႃႇၵေႃႈ ၵဝ်ႁွင်ႉမႅၼ်ႈၽၢႆယူႇၼေႃႈ၊ ၵမ်းၼႆႉၵေႃႈ တေႁဵတ်းၵႅင်ႁွင်ႉဝႃႈပီႈ၊ တေႃႈလဵဝ် ၸႂ်ႉဝႃႈၸဵင်ႇတႅင်ႇ ၸႂ်ႈမႃး၊ ႁဵတ်းၵႅင်ဝႃႈပီႈ ႁဝ်းၶႂ်ႈလႆႈၶွင်ပိူၼ်ႈ ႁဝ်းၶႂ်ႈလႆႈငိုၼ်း ႁဝ်းၶႂ်ႈလႆႈၽိုၼ်းပိူၼ်ႈၼေႃႈ။ ပီႈ ႁၢပ်ႇၽိုၼ်းၼႆႉ ဢဝ်မိူဝ်းႁိူၼ်းၶဝ် ၶၢႆၶႃႈပီႈ။ ႁႃႉ ႁၢပ်ႇၽိုၼ်းၼႆႉႁႃႉ။ ဢေႃႈ ပေႃးဝႃႈၼၼ် တေယိင်းတေလူင်ၼႆ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းႁိူၼ်းၶဝ် ၶၢႆၶႃႈ ၶႃႈၼႆ။ ဢေႃႈ ႁၢပ်ႇၽိုၼ်းၼႆႉ ႁဵတ်းၼင်ႇၵၼ်ၼႃႇ၊ ႁဵတ်းၼင်ႇၵၼ်ႁိုဝ်ၶႃႈ။ ဢဝ်မိူဝ်းၵေႃႈဢဝ်မိူဝ်း ၶၢႆၵေႃႈၶၢႆဢႃႈ။ ႁိုဝ် တေႁဵတ်းၼၼ်ၶႃႈလႃႇ။ ပေႃးဝႃႈၶၢႆ ပေႃးပိူၼ်ႈသိုဝ်ႉၵေႃႈ ဢဝ်မိူဝ်းႁိူၼ်း၊ ပေႃးဝႃႈဢဝ်မိူဝ်းႁိူၼ်း ပိူၼ်ႈသိုဝ်ႉၵေႃႈ လႆႈၶၢႆ ႁဵတ်းၼင်ႇၵၼ်ၼၼ်ႉ တၼ်းတၢင်းႁဵတ်းၸွမ်းမၼ်းၼၼ်ႉၼႃႇ။ ပေႃးၼၼ်ၼႆ ႁဝ်းၶႂ်ႈယွၼ်းသိုဝ်ႉဢဝ်လႆႈဢေႃႈၶႃႈယဝ်ႉ။ လႆႈလူး။ သိုဝ်ႉၵေႃႈသိုဝ်ႉယူဝ်းယူဝ်း ယွၼ်းယူဝ်းယူဝ်း ယွၼ်းသိုဝ်ႉတႄႉဢမ်ႇၶၢႆ လႆႈ။ ပေႃးၶႂ်ႈလႆႈၵေႃႈသိုဝ်ႉဢဝ်ၼၼ်ႉၼႃႇ ယွၼ်းသိုဝ်ႉၼႆတိုၼ်းဢမ်ႇႁဵတ်း။ ပေႃးၼၼ်ၵေႃႈ ႁဝ်းၶႃႈသိုဝ်ႉဢဝ်ၶႃႈဢေႃႈ လႆႈလူး။ ႁၢပ်ႇၵႃႈၶႃႈလႃႇပီႈ တူၺ်းတႄႉ မွၵ်ႈတၢၼ်ႇၵႃႈလႃႇ။ ပေႃးတူၺ်းႁၢပ်ႇမၼ်းတႄႉယႂ်ႇဢေႃႈ။ ယႂ်ႇၼေႃႈ။ ႁၢပ်ႇယႂ်ႇၵေႃႈၵႃႈယႂ်ႇၼႃႇ။ ပီႈယူႇၼႆႉ ၼၵ်းၼႃႇလူး။ ဢဝ်သဵၵၢတ်ႇဝႃႈၶႃႈလႄႈပီႈ။ သဵၵၢတ်ႇ။ ပေႃးၶႂ်ႈႁႂ်ႈၶၢတ်ႇတႄႉ ဢဝ်သဵၵၢတ်ႇဢေႃႈ။ ၵမ်ႈၽွင်ႈဝႃႈၶႃႈလူး ၵူၼ်းလၵ်ႉပဵၼ်သဵၵၢတ်ႇ ပေႃးၶႂ်ႈႁႂ်ႈၶၢတ်ႇ ႁဵတ်းၸွမ်းသဵပိူၼ်ႈၼႆၶႃႈၼႃႇ ပီႈႁဝ်းၶဝ်ၵေႃႈ။ သဵၼႃႈၵၢတ်ႇၵေႃႈလႃႇ။ သဵၼႃႈၵၢတ်ႇတႄႉ ႁၢမ်ႈပေႉဢေႃႈ။ ႁၢမ်ႈပေႉဢေႃႈ။ ႁၢမ်ႈပေႉတႄႉ ဢမ်ႇၶၢႆလႆႈဢေႃႈ။ ႁၢမ်ႈယႂ်ႇလူး။ ယႂ်ႇတႄႉယႂ်ႇၶႃႈဢေႃႈ။ ပေႃးဢဝ်သဵပိူၼ်ႈၸဵဝ်းၶၢႆၼၼ်ႉၶႃႈဢေႃႈ။ ၵွႆးၵႃႈ ပေႃးၼၢင်းပျေႃႇၵေႃႈပျေႃႇ ဢမ်ႇပျေႃႇၵေႃႈဢမ်ႇၸႂ်ႈ ဢဝ်သဵၼ်ႈႁူဝ်ၼမ်ႉမေႃဝႃႈလႃႈ။ ၸႂ်ႈဢေႃႈ။ ၼႆႉတႄႉ ဢမ်ႇၸႂ်ႈၼႃႈၵၢတ်ႇလူး။ ဢဝ်သဵၼ်ႈႁူဝ်ၼမ်ႉမေႃဝႃႈလႃႈ။ ႁၢပ်ႇၵႃႈၶႃႈလႃႈ။ ပၼ်ၶိုၼ်ႈတူၺ်းထႅင်ႈလႃႈ။ ႁၢပ်ႇမူးၶႃႈလႄႈ။ လႆႈလူး ႁၢပ်ႇမူးတႄႉ လႆႈ။ ၼၢင်းမႃးၸုၵ်းလႆႈထွင်ႇၼႆႉ ငိုၼ်းသမ်ႉမီး သမ်ႉလႆႈၵႆပႅတ်ႈ။ ဢေႃႈ ပီႈဢိူၺ်း ႁၢပ်ႇမူးၼႆႉ မိူဝ်းၸူးၵႃႈႁိူၼ်းၶႃႈလႄႈ ငိုၼ်းၸပ်းထွင်ႇ ငိုၼ်းၸပ်းထွင်ႇမႃးၶႃႈလူး။ ႁၢပ်ႇမူး မိူဝ်းၸူးႁိူၼ်းၼႆႉ ဢေႃႈ ဢမ်ႇႁဵတ်း။ ႁၢပ်ႇမူးၼႆႉ ၸူးၵႃႈၼႆႉ။ ႁဝ်းၶႃႈ ငိုၼ်းၸပ်းထွင်ႇမႃးၶႃႈလႄႈ။ ႁဝ်းၵေႃႈဢမ်ႇလူဝ်ႇငိုၼ်းၸပ်းထွင်ႇ။ ငိုၼ်းဢၼ်ႁဝ်းလူဝ်ႇလႆႈ ဢဝ်ၶဝ်ႈၵေႃႈလႆႈ ဢဝ်ဢွၵ်ႇၵေႃႈလႆႈဝႃႈ။ ငိုၼ်းၸပ်းထွင်ႇၼၼ်ႉ ၸႂ်ႈယဝ်ႉ။ ငိုၼ်းတိုၼ်းလႆႈသႂ်ႇထွင်ႇမႃးၶႃႈဢေႃႈ။ ဢေႃႈ ဝႃႈၼၼ်တႄႉ ၸႂ်ႈၵႃႈ။ ၶဝ်ဝႃႈ ငိုၼ်းၸပ်းထွင်ႇၼႆလူး။ ဢဝ်မိူဝ်းၵႃႈႁိူၼ်းၶႃႈလႄႈ မူး မူးႁၢပ်ႇၸူးႁိူၼ်းႁဵတ်း။ ၵႃႈၶႃႈလႃႇ တေႁဵတ်းတီႈ သၢမ်ပေႉၶႃႈလႄႈ။ လႆႈၵေႃႈ သၢမ်ပေႉလႄႈ။ ၽိုၼ်းပီၼႆႉ မၼ်းလႆႈသွင်ပႅၼ်ႇလူး။ ယွင်ႈဝႃႈ ပေႃးၵၢင်တၢၼ်ႇသၢမ်ပေႉ ၶိုၼ်းဝႃႈလႆႈသွင်ပႅၼ်ႇၶႃႈ။ ပေႃးသႂ်ႇယဝ်ႉ လုၵ်ႉႁုၼ်ႈႁုၼ်ႈမႃး ႁွတ်ႈဝူတ်ႈၾႆးဝႃႈလႄႈ တွႆႇတွႆႇဢဝ်ထၢၼ်ဝႆႉ ၶိုၼ်းသႂ်ႇၾႆးပုင်း။ ဢၼ်လႅင်ၸူးၼၼ်ႉ တွႆႇဢဝ်။ ဢဝ်ၶိုၼ်းဝႆႉသႂ်ႇထႅင်ႈၵမ်းဝၢႆးၼႆႉ လႆႈသွင်ပႅၼ်ႇလူး။ ယွင်ႈဝႃႈ ၵႃႈမၼ်းၵိုင်ႇတၢၼ်ႇသၢမ်ပေႉၼၼ်ႉၼႃႇ။ ပေႃးၼၼ် ႁၢပ်ႇမိူဝ်းၸူးႁိူၼ်းၶႃႈၼေႃႈ၊ မိူဝ်းႁဝ်းၶႃႈလႆႈမိူဝ်းပၼ်ႁိူၼ်းဢေႃႈ။ ႁိူၼ်းၼႆႉၼေႃႈ ႁဝ်းၶဝ်မီးၵႃႈလင်ဢႃႈ၊ မီးၼႂ်းၵၢင်ဝဵင်းဢေႃႈ။ ၵၢင်ဝဵင်းၵွႆးၵွႆး ၼႂ်းၵၢင်ဝဵင်းမၼ်းၼမ် မၼ်းၼမ်ဢႃႈ။ ဢမ်ႇႁူႉၸၵ်းႁိူၼ်းသူၼႃႇ။ ႁိူၼ်းႁဝ်းၶႃႈ မိူၼ်ပိူၼ်ႈလူင်ပီႈ။ ႁိူၼ်းသူမိူၼ်ပိူၼ်ႈၼႃႇ။ မိူၼ်ၶႃႈ။ ၸွမ်ဝႆႉၸူးလိၼ် တိၼ်သဝ်ဝႆႉၶိုၼ်ႈၾႃႉ။ မၼ်းၸႂ်ႈ ၶဝ်ဝႃႈ ႁိူၼ်းမိူၼ်ပိူၼ်ႈၼႆလူး။ ဢမ်ႇႁူႉလႄႈ ႁိူၼ်းမိူၼ်ပိူၼ်ႈၼႆႉ ႁဝ်းၸွမ်ဝႆႉလိၼ် တိၼ်ဝႆႉၶိုၼ်ႈၾႃႉဝႆႉယူႇ။ ႁဝ်းတူၺ်းၸိူင်ႉၼႆ မိူၼ်ၼင်ႇတင်းဝဵင်းလႄႈ ႁဝ်းတႄႉ ႁဝ်းၸွမ်ဝႆႉၶိုၼ်ႈၾႃႉလွႆး ၵွႆးၵွႆး။ မၼ်းၸႂ်ႈၸိူင်ႉၼၼ်ၶႃႈၼႃႇ၊ မၼ်းလင်ယႂ်ႇပိူၼ်ႈဢေႃႈ၊ မီးၸဵတ်းလင်ၶႃႈဢေႃႈ၊ မီးၼိုင်ႈလင် မီးၸဵတ်းၸၼ်ႉဢေႃႈ၊ ၼိုင်ႈၸၼ်ႉမီးၸဵတ်း မီးယူႇၸဵတ်းႁွင်ႈၼေႃႈ၊ မီး 7 သွၵ်ႇဢေႃႈ။ ၼၢင်းၼႆႉ ပဵၼ်လုၵ်ႈသထေး။ ဢေႃႈ ၶႃႈ ၶႃႈပဵၼ်လုၵ်ႈသထေးလူင်ၵၢင်ဝဵင်းဢေႃႈ။ ဢေႃႈ ယႃႇၽိတ်းႁူဝ်ၸႂ်ၸႂ် ၼၢင်းသထေး။ ႁဝ်းၵေႃႈဢမ်ႇႁူႉလႄႈ လႃႈလီႈလႃႈလူင်ၵႂႃႇ ယႃႇပေဝႃႈ ဢၢႆႈလုၵ်ႈၵတႃႇၶႃႈၵႄႇၼေႃႈ။ လဵဝ် လဵဝ် သၢမ်ပေႉၸူးႁိူၼ်းၵေႃႈလႆႈဝႆႉၼႃႇ။ ၵွႆးၵႃႈ ႁိူၼ်းၼၢင်းသထေးၶဝ် မီးၸိူင်ႉၼၼ်လႃႇ။ မိူဝ်းၸွမ်းတၢင်း မိူဝ်းပူၼ်ႉႁိူၼ်းပီႈၼၢင်းၶဝ်ယဝ်ႉ မိူဝ်းသႂ်ႇ ၺႃးသႂ်ႇႁိူၼ်းပႃႈထႃး။ ပေႃးပူၼ်ႉႁိူၼ်းပႃႈထႃး မႂ်းၺႃးႁိူၼ်းလုင်းထီး၊ ပေႃးပူၼ်ႉလုင်းထီး မီးထႅင်ႈႁိူၼ်းလုင်းၵေႃး၊ ပေႃးပူၼ်ႉလုင်းၵေႃး မႂ်းၽႅဝ်ပီႈသေႃး မႂ်းၽႅဝ်ႁဝ်းၶႃႈယဝ်ႉ။ လွမ်ႉႁူၼႃႈ ပႃႈထႃး ပႃႈထီး ပီႈသေႃး ပေႃႈၵေႃႉ သင်ႁဝ်း ၽႅဝ်ၶႃႈ ၽႅဝ် ၶႃႈႁူႉၸၵ်းၽႂ်ၵေႃႈ ၼႃႈ။ ၵွႆးၵႃႈ ၶဝ်ႁၢပ်ႇၶဝ်ဝဵင်းမိူဝ်းၼၼ်ႉၼႃႇ ၽႂ်သိုဝ်ႉႁိူၼ်းလႂ် ၶၢႆႁိူၼ်းၼၼ်ႉၼႃႇ။ ပေႃးၼၼ် ယႃႇႁႂ်ႈမၼ်းၶႃႈလႄႈ ပီႈ ႁိုဝ် ႁဝ်းၶႃႈတေမၢႆလူင်မိူဝ်း၊ ႁဝ်းၶႃႈတေမၢႆလူင်မိူဝ်းၶႃႈဢေႃႈ။ မၢႆ ၵႅဝ်ႈဝႃႈ ဝူဝ်ၼႆႉ သိုဝ်ႉလူင်မိူဝ်းၸွမ်းတၢင်း၊ ၵၢၼ်ႈဝူဝ်ၼႆႉ မီးၵႃႈလႂ်ၼႆႉ မီးႁိူၼ်းၽႂ်ၼႆၵေႃႈ ဢဝ်ဝႆႉသိုဝ်ႈဢၼ်ၵၢၼ်ႈဝူဝ်ၼႆႉၶႃႈ ၽိုၼ်းသုင်ၸဝ်ႈၼႆႉဢေႃႈ။ ၼၢင်းတေဢဝ်ဝႂ်ဝူဝ်ၼႆႉ သိုဝ်ႉမိူဝ်းၸွမ်းတၢင်းဢႃႈ။ ဢေႃႈ ၵၢၼ်ႈဝူဝ်ၼႆႉ မီးၵႃႈလႂ် ႁၢပ်ႇၽိုၼ်းဝႆႉၼၼ်ႉၼေႃႈ။ ၸႂ်ႈဝႆႉၼၼ်ႉၶႃႈဢေႃႈ။ ႁဵတ်းၼၼ်တႄႉ ပဵၼ်ငိုၼ်းႁဝ်းၶႃႈၵမ်းလဵဝ်ယဝ်ႉ။ လီယဝ်ႉ လီယဝ်ႉ။ ၼၢင်းမိူဝ်းလႃႈ ၼၢင်းမိူဝ်းလႃႈ ၵမ်းႁဝ်းတေမိူဝ်းသူင်ႇၵႂႃႇ။ ၼၢင်းၵေႃႈ ဢဝ်ၼမ်ႉမိူဝ်း ပတ်ႉဢွၵ်ႇမိူဝ်း ဢၢႆမႃးၸဵၼ်းၸႃးၵၼ်မႆႈၼေႃႈ။ မိူဝ်းၶၢႆႁိူၼ်းၽိုၼ်း သထေးၼႆႉ မၼ်းယၢပ်ႇငၢႆႈ ၶူဝ်းၵဝ်ၼႆႉၼႃႇ ၶူဝ်းၵဝ်ၼႆႉၼႃႇ။ မဵၼ်ႁိူဝ်ႇ မဵၼ်ၶႆး မဵၼ်သူမ်ႈ မဵၼ်မွင် မဵၼ်တွင် မဵၼ်ၽိုၼ်း မဵၼ်ပုၵ်ႇ မဵၼ်မူတ်ႉ မဵၼ်ၵူတ်ႉ မဵၼ်သႃး မဵၼ်ၸၵႃႉ မဵၼ်မႃးၶွၼ်ႈၼႆႉ ၶူဝ်းၵဝ်ၼႆႉသဵင်ႈသဵင်ႈ ၵဝ်ႁၢပ်ႇၽိုၼ်းမႃး မိူဝ်ႈၵႆႈၵေႃႈ ႁူဝ်လႆၶႆးယွႆႉ။ တီႈႁိုဝ်မိူဝ်းသထေးဢႃႈ တီႈၼႆႈဢႃႈ ၶူဝ်းၵဝ်ၼႆႉ ပဵၼ်ၼႆၼႆႉ ပေႃး သမ်ႉပေႃးမဵၼ်သၢပ်ႇမဵၼ်သႅဝ်း မဵၼ်သၢပ်ႇမဵၼ်သႅဝ်းၼႃႇ ပေႃးမဵၼ်ႁူၺ်ႈမဵၼ်ႁွင်ႈၼႃႇ ဝၢင်းၶူဝ်းမႂ်ႇမိူဝ်းၵႂႃႇ မိူဝ်းသထေး ယႃႇမိူဝ်းသိုဝ်ႉၶူဝ်းမႂ်ႇၵႃႈၵၢတ်ႇၼႆႉၵေႃႈ မၼ်းၽိုၼ်းဝႆႉၶၢတ်ႇဝႆႉၸၢဝ်းသင်သိုဝ်ႉ ဝၢင်းၶူဝ်းမႂ်ႇၼမ်ၼႆႉမႃး ဝၢင်းၶူဝ်းမႂ်ႇၼမ်ၼႆႉယဝ်ႉ လႆႈသဵင်ႈႁႂ်ႈပႅတ်ႈ ပတ်ႉၶူဝ်းမႂ်ႇၼမ်မိူဝ်း ၶူဝ်းမႂ်ႇၼမ်မၢင်လွႆးဢဝ်ၼၼ်ႉၼႃႇ လွႆး ၶႅမ်ႉၶႅမ်ႉၼႆႉ ပွင်ႇလွႆးယဝ်ႉ ၵမ်းၼႆႉ ၵူၼ်းၽၢၼ်လွႆးၶူဝ်းမႃးႁူႉလႃႇ ၽႂ်ၵေႃႈၼေႃႈ ဢဝ်တၢၵ်ႇထိမ်တႃ ၵူၼ်းၵႆႉၵႆႉ ပႃးမၼ်းပဵၼ်လဵၵ်ႉသီႇလႅၼ်ၼႃႇ မၼ်းၸဝ်ႈၸမ်ႉၸႃႉ ယူႇၵႃႈလႂ် ယူႇပႂ်ႉၼႂ်းယုမ်ႇ ၵႃႈၶူဝ်းမၼ်းႁႅင်းလႄႈ ႁတ်းဢွၵ်ႇယုမ်ႇဢႃႈ ၼႃႇ ပႂ်ႉၼႂ်းယုမ်ႇ ႁေး ပေႃးၶူဝ်းမၼ်းႁႅင်းၼႃႇ ႁတ်းဢွၵ်ႇမႃးလူး ၼင်ႈပႂ်ႉၼႂ်းယုမ်ႇ တွၵ်ႇသွၵ်ႈ ၸႂ်ႈ မႂ်း ၽိူဝ်ႇတေသုၵ်ႉသၵ်ႉလႄႈ ဝူဝ်းမႃးဝႃႈ ဝူဝ်းမႄႈလၢႆး သွင်တူဝ်မႄႈလုၵ်ႈ လူင်းမႃးၼႃႈတၢင်းၼိူဝ်ၼႆႉ ႁၢင်ၵိပ်း ၼင်ႇတေႁၢင်ၵိပ်းၵိဝ် ၵိပ်းၵိဝ်လူင်းမႃး ႁႂ်ႈႁၢင်ဝႆႉမႃး ဝႅတ်ႉဝႅတ်ႉ ဝႅတ်ႉဝႅတ်ႉ ႁူဝႆႉလူင်းမႃး ဝႅတ်ႉဝႅတ်ႉ ဝႅတ်ႉဝႅတ်ႉဝႃႈ လုၵ်ႈၼႆႉ ပေႃးတူဝ်ယႂ်ႇ မွၵ်ႈလႆႈၵိူတ်ႇမႃး မွၵ်ႈၶူပ်ႇၸမ်ၸမ်ၼႆၵႃႈ ယၢမ်ႈၵိၼ်ၶူဝ်းပိူၼ်ႈၼႃႇ။ လူင်းဝူဝ်းမႄႈလၢႆး သွင်တူဝ်မႄႈလုၵ်ႈဝႃႈ မၼ်းယၢမ်ႈမၢင်ၶူဝ်းပိူၼ်ႈမႃးၼမ်ၼႆဝႃႈ လူင်းမႃးဢေႃႈ။ လူင်းမႃးၸဵၼ်းၸႃးတူၺ်းၼႆႉ ၵဝ်တေၵၢဝ်ႇႁေႃႈ ၵဝ်သမ်ႉမီးၶူဝ်းၼိုင်ႈ ပိူၼ်ႈဢဝ်ၵႂႃႇၵႂႃႇမႃးမႃး ၸွမ်းတၢင်းၼမ်ၼႃႇ ပိူၼ်ႈတေႁၼ်ၵဝ် ပေႃးၵဝ်ဢမ်ႇၵႂႃႇႁေႃႈ ဝူဝ်းၼႆႉမႃးဢဝ်ၶူဝ်းၵဝ် တီႈႁိုဝ်ၼႆႉ လူဝ်ႇ ဝူဝ်းသွင်တူဝ် မႄႈလုၵ်ႈ ယင်းမႃးၼႆႉ ႁိုဝ်ၼႆႉ မႃးလႆႈယဝ်ႉ တူၺ်းၸဝ်ႈဢမ်ႇႁၼ်လူးၼေႃႈ မၼ်းမီးၼႂ်းယုမ်ႇဝႆႉဢႃႈ ဝူဝ်းၵေႃႈ လင်မႃးသိုဝ်ႈသိုဝ်ႈၼႆႉ ႁိူၺ်း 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 သဵင်ၼႆႉယိၼ်းလူး ၸူဝ်ႈဢမ်ႇႁၼ် ႁိူၺ်း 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 ဝူဝ်းလူင်တႄႉ မၼ်းၵႆႉၺႃးၶႂၢၼ်ႉ ပိူၼ်ႈႁိုတ်ႉၼႆႉ မၼ်းၵႆႉပိုတ်ႇ ပိူၼ်ႈၵႆႉႁိုတ်ႉပႃးပိုတ်ႇၼႆၼေႃႈ ပိူၼ်ႈႁိုတ်ႉပႃးပိုတ်ႇ ပိူၼ်ႈပိုတ်ႇပႃးႁိုတ်ႉၼၼ်ႉၼႃႇ ဝူဝ်းလူင်တႄႉ ၵိုတ်းယဝ်ႉဢႃႈ ဝူဝ်းဢွၼ်ႇၼႆႉ ၸၢင်ႈမႃး ႁိူၺ်း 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 ဝူဝ်းလူင်တႄႉ ႁႅၼ်ႇႁႅၼ်ႇၶိုၼ်းၼႂ်းၶျွင်ႈၶိုၼ်းၵၢင်ၼိူဝ်ယဝ်ႉၼႆႉ ၵႂႃႇၶိုၼ်းယဝ်ႉဢႃႈ ဝူဝ်းဢွၼ်ႇၼၼ်ႉ ဢမ်ႇၶႂ်ႈၵႂႃႇ ႁၢင်ႈၵိုတ်းၵိဝ် ၵိုတ်းၵိဝ်ဝႆႉ ဝႃႈဝႅတ်ႉ ဝႃႈဝႅတ်ႉ ပွင်ဢၢင်ႈဢဝ် ႁိူၺ်း ယိုတ်းၶိုၼ်း ပွင်ဢၢင်ႈဢဝ် ႁိူၺ်း ယိုတ်းၶိုၼ်း မၢတ်ႈဢဝ် ပွင်ဢၢင်ႈဢဝ် ႁိူၺ်း ႁိူၺ်း ႁေႃႈၼႆႉၼႆႉ ဝႃႈ မႄႈဝူဝ်းလူင်ၼႆႉ မႂ်းမၼ်းၵႂႃႇၸွမ်းမႄႈမႂ်း မႄႈမႂ်းၵႂႃႇၼိူဝ်ဝူဝ်းလူင်ၼႆႉ မႄႈမႂ်းၵႂႃႇယဝ်ႉ လႅၼ်ႈၸွမ်းလႄႈ လႅၼ်ႈၸွမ်းလႄႈ ဝႃႈတီႈ ဝႃႈတီႈၼႆႈၵမ်းၼႆႉ ႁိူဝ်ႉ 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 ၼႆႉ ဝူဝ်းမၼ်းဝၢႆႇဢဝ်ဝၢႆႇၶိုၼ်းၼႃႇ ဝူဝ်းဢၼ်ၼၼ်ႉ ႁိူဝ်ႉ ၽိူဝ်ႇဝၢႆႇႁၼ်မႄႈမီးၵႆၼႃႇလူး ႁၼ်မႄႈမီးၵႆဢွၵ်ႇၵႃႈၼႆႉ တေၵႂႃႇၸွမ်းမႄႈၶူဝ်းသမ်ႉၶႂ်ႈလႆႈဢူဝ်ႈ တေဢမ်ႇၵႂႃႇမႄႈသမ်ႉၵႂႃႇၵႆ မၼ်းႁွင်ႉမႄႈမႃးဢဝ်ၵႃႈၼႆႉ ႁွင်ႉမႄႈမႃးဢဝ်ၶူဝ်းဢႃႈ မၼ်းဢမ်ႇဢဝ် ႁွင်ႉမႄႈမႃးဢဝ်ဢႄႈ ယဝ်ႉ ၶူဝ်းၵဝ်ၼၼ်ႉ ဝႃႈ ၵႂႃႇၸွမ်းမႄႈသူ ဢဝ်ဢႄႈ ယဝ်ႉ ၶူဝ်းၵဝ်ၼၼ်ႉ ဝႆႉ ဝႆႉ ႁႆႈ ဢဝ်ဢႄႈ ယဝ်ႉ ၶူဝ်းၵဝ်ဢႃႈ မိူဝ်ႈလဵဝ်ၵႂႃႇယဝ်ႉ ဢဝ်ဢႄႈ ယဝ်ႉ ဝႃႈ ဢဝ်ဢေႈ လဵဝ် ၶူဝ်းၶဝ်ၼၼ်ႉ ၵမ်းမႄႈမီးသဵင်လုၵ်ႈႁွင်ႉဢိူဝ်ႈ၊ မႄႈၶိုၼ်းဝၢႆႇလူင်းမႃးႁၼ်လုၵ်ႈၼွင်ႉ၊ မႄႈၵေႃႈမႃးႁွင်ႉၸဝ်ႈလုၵ်ႈၼွင်ႉၵႂႃႇဝႃႈ၊ မႄႈၵေႃႈလႆႈ လုၵ်ႈဝႃႈ ဢဝ်ဢေႈ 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 ဢဝ်မႃး လဵဝ်လဵဝ်ၵႂႃႇ လဵဝ် ဢဝ်ဢေႈ ဢဝ်မႃး လဵဝ်လဵဝ်ၵႂႃႇ ၶူဝ်းၶဝ်ၼၼ်ႉ ဢဝ်မႃး လဵဝ်လဵဝ်ၵႂႃႇ ပတ်ႉဝႃႈ ၶိုၼ်းၵမ်းၼႆႉ မႄႈႁွင်ႉတီႈလႂ် ဢဝ်မႃး ၼႆႉ မႄႈသူၵေႃႈ ၵႂႃႇၼၼ်ႉဝႃႈ ဢဝ်မႃး လႅတ်ႈပႃးႁႃမႄႈပႅတ်ႈယဝ်ႉ ၵမ်းၼႆႉ ဢလူဝ်း ဝူဝ်း ယင်းလႄႈ သမ်ႉႁဵတ်းၶဵၼ်ဢႃႈ ၼႆၼေႃႈ ယႃႇမႃးၽဵဝ်ႈၶူဝ်းၼႆႉ ၵၢင်ဝၼ်းဝႃႈ ၸၢႆး လူင်းဢႃႈ ၼမ်ၼႃႇ ၵမ်းၼႆႉ တေတူၺ်း ၵမ်းၼႆႉ တေဝႃႈ ၶႃႈၸူဝ်း မဵဝ်းၼၼ်ႉ ၵွင်းၶဝ်ၼေႃႈ သမ်ႉမႃးဢုပ်ႇၵၼ် ၵမ်းၼႆႉ မိူဝ်ႈၼႆႉ တုၵ်ႉၵတႃႇ တေမိူဝ်းၶၢႆၽိုၼ်းႁိူၼ်းသထေးၼႆႉ ၶူဝ်းမၼ်းၵေႃႈ ဢမ်ႇလႆႈသႂ်ႇၼမ်ႉသႃႇသင် ဢမ်ႇလႆႈသႂ်ႇၼမ်ႉႁွမ်သင် မဵဝ်းတုၵ်ႉၵတႃႇ မီးသင် ႁဝ်းၽီလႆႈတေႁိုဝ်ၼႆ ၸႂ်ႁိုဝ် ႁဝ်းဢဝ်ၼမ်ႉသႃႇ ၵႂႃႇႁူတ်းပၼ်ၼႄႇ ဢဝ်ၼမ်ႉႁွမ် ၵႂႃႇႁူတ်းပၼ်ၶူဝ်းမၼ်းၼႄႇ ၶိူင်ႈႁွမ် ၼႂ်းၶူဝ်းသထေးၼႄႇ သမ်ႉၼႆမႆႈ ၽီမႃးလုမ်းလႃးပၼ်မၼ်း ၵေႃႈပႆမႃးထွင်ႇပတ်ႉသႂ်ႇပၼ်မၼ်းၼႃႇမႆႈ။ ႁႅင်းဢႃႈ ၼမ်ႉႁွမ်ၼႆႉ ၸႂ်ႁႅင်းလူး။ မၼ်းၸဝ်ႈလႅၼ်ႈပတ်ႉဢွၵ်ႇမႃး မၼ်းၼိုင်ႈၶူဝ်းမၼ်းဝႆႉ မၼ်းၼိုင်ႈၶူဝ်းၼိုင်ႈသၢဝ်မႃး ႁွမ်ယဝ်ႉ။ ဢႃးလူဝ်း လွႆၶူဝ်းမၼ်းၼႆႉ ၺႃးလႅတ်ႇႁွမ်။ သင်ၵေႃႈယူႇႁိူၼ်း လွႆပႃးၽူႈၽၵ်းၵႂၢမ်းၵွၼ်ႇၵဝ်မႃး လွႆပႃးတူဝ်မွၼ်ႁူမႆႈၵွၼ်ႇၵေႃႈ မၼ်းၼႆႉ ၺႃးလႅတ်ႇႁွမ်လူးၼႆႉဢႃႈ။ ဢၵျွင်းဢႃႈ ၽီၶဝ်ၼမ်ႉႁွမ်မႃး ႁူပ်ႉပၼ်ၶူဝ်းမၼ်းႁူႉၸိူင်ႉၼၼ် ႁဵတ်းပဵၼ်လႅတ်ႇႁွမ်မႃးဝႃႈ။ ပေႃးၼိုင်ႈၶူဝ်းႁွမ်ၼၼ်ႉယဝ်ႉ ၵမ်းၼႆႉ မၼ်းယုၵ်ႉႁၢပ်ႇၽိုၼ်းမႃးလႆႈ ယုၵ်ႉလႆႈႁၢပ်ႇၽိုၼ်းမႃးလႆႈ ၼၵ်းၶႃႈ ၽီၸွႆႈလူး။ ပေႃးဝႃႈမၼ်းၼၵ်း မၼ်းတေႁိုဝ်တႅၵ်ႇႁိုဝ်လႆႈထႅင်ႈၼၼ်ႉၼႃႇ မၼ်းၼၵ်းၶႃႈ ၵမ်းၼႆႉ ၶူဝ်းၼႆႉ ပေႃးလႆႈၼိုင်ႈဢၼ် လုၵ်ႈလႅတ်ႇႁွမ်ဝႃႈ သမ်ႉမႃးယွင်ႈၽိုၼ်းၼႆႉ မၼ်းၼၵ်းဢေႈ။ ၶဝ်ဝဵင်းမိူင်း တူၺ်းၸွမ်းမႃး ဝူႈႁႅင်း မိူဝ်းဝႆႉ ၼၢင်းသမ်ႉဝႃႈ ပႅတ်ႈႁိမ်းႁူဝ်ၵိူၼ်ႇဝႃႈ ဢၼ်ပဵၼ်ၵၢၼ်ဝူင်ႈ မၼ်းၵေႃႈဝၢင်းၼၼ်ႉၼႃႇ ပလိုၵ်ႉ ႁၢပ်ႇၽိုၼ်းၶႃႈ ပေႃႈလဵင်ႉသထေး ႁၢပ်ႇၽိုၼ်းၶႃႈ မႄႈလဵင်ႉသထေး ႁၢပ်ႇသၢမ်ပေႇ သူင်ႇထိုင်ၵၢၼ်ႁူဝ်ၼႆႉယဝ်ႉ ႁၢပ်ႇၽိုၼ်းၶႃႈ ပေႃႈလဵင်ႉသထေး ၵမ်းၼၢင်းဢႃႈ ပၵ်းႁူးပွင်ႇလွမ်ၵူၺ်း ဢေႃႈ ႁၢပ်ႇၽိုၼ်းၶႃႈပီႈ ႁၢပ်ႇၽိုၼ်း ၼၢင်းသထေး ဢေႃႈ ဢဝ်ၵႂႃႇဝႆႉၵႃႈသိုဝ်ႇငိုၼ်းၶႃႈလႄႈ ဢဝ်ဝႆႉၵႃႈသိုဝ်ႇငိုၼ်းၶႃႈလႄႈ မႃးဢဝ်ၵႂႃႇ လၢတ်ႈၵၼ်ဝႆႉၵႃႈၼႆႉဢူႈ လၢတ်ႈၵၼ်ဝႃႈ ၵၢၼ်မူမီးလႄႈ ဝႆႉၵႃႈၼၼ်ႉ မႃးလႆႈႁိုဝ် သၢမ်ပီမႃးၶိုၼ်းတူၺ်းထႅင်ႈတီႈဝႆႉၼႆႉ ႁဵတ်းႁိုဝ် ဢဝ်ၵႂႃႇ ဢေႃႈ ဢၵူဝ်းယႂ်ႇယႂ်ႇၼမ် ဢေႃႈ ဢၵူဝ်းယႂ်ႇယႂ်ႇၵေႃႈ မၼ်းတၢၼ်ႇႁၢပ်ႇတၢၼ်ႇ မၼ်းတိုၵ်ႉႁၢပ်ႇၼႆဝႆႉဢႃႈ ဢၵူဝ်းၼမ်ၼမ်ၵေႃႈ မၼ်းမီးႁၢပ်ႇၼႆဝႆႉဢႃႈ မၼ်းၸဝ်ႈလႄႈမႃးထႅင်ႈ မၼ်းတိူဝ်ႉၵေႃႈယဝ်ႉ ၸႂ်ႈၶႃႈ ၶဝ်ၶႃႈ ဢမ်ႇတၼ်းၼိုင်တူၵ်းၵႂႃႇဝႆႉၵႃႈၼၼ်ႉဢေႃႈ။ ပေႃႈသထေး မႄႈသထေးၶဝ်ၵွၼ်ႇလူး ပိူၼ်ႈၵႂႃႇပွႆးဢဝ်ၶႃႈလူး ပေႃႈၵေႃႈၵႂႃႇပွႆး မႄႈၵေႃႈၵႂႃႇပွႆး ၶိုၼ်းၶႃႈၵေႃႈလဵဝ်ၵွႆးဢေႃႈ ပေႃႈမႄႈပေႃးဢမ်ႇမိူဝ်းၽုၵ်ႈမႃးၶႃႈ ပေႃးၵမ်းၸူဝ်ႈၵူႈပိူၼ်ႈမႃးလၵ်ႉဢေႃႈ ပေႃးၼွင်ႉတၼ်းႁၼ်ၼၼ်ႉ ၸႂ်ႈၶႃႈ ဢၵူဝ်းပီႈဢဝ် ဢဝ်ၵႂႃႇဝႆႉပၼ်ၵႃႈသိုဝ်ႇဢိတ်းၶႃႈ မဝ်ၵႂႃႇ လၢတ်ႈၵၼ်ၼမ်ႉမွင်ဢဝ် ပျေႃႇၵၼ်လႄႈ လၢတ်ႈၵၼ်ဢဝ် သုတ်းတီႈဝႃႈ ၵၢၼ်ႁူဝ်မီးလႄႈ ဝႆႉၵၼ်ၼၼ်ႉၼႆ သၢမ်ပီၼႆႉ ဢဝ်ဝႆႉၵႃႈသိုဝ်ႇ လၢတ်ႈၵၼ်တဵမ်ပိုင်းၼႆႉ ဢမ်ႇႁဵတ်း ပေႃးၶႂ်ႈႁဵတ်းၼႆၵေႃႈ ၶိုၼ်ႈပၼ်ၶၼ်တၢင်းထႅင်ႈဢိတ်းၼိုင်ႈ။ ၶၼ်တၢင်းယၢင်ႇၶႃႈလႃႇပီႈ ၶဝ်ႈထႅင်ႈတႃႇၼိုင်ႈ ၶဝ်ႈထႅင်ႈတႃႇၼိုင်ႈ ပေႃးပၼ်ၵိၼ်ၶဝ်ႈတၢင်ႇ လႆႈဢဝ်ၵႂႃႇၶပ်ႉပၼ်ၼၼ်ႉၼႃႇ။ ဢေႃႈ လႆႈဢဝ်ၶႃႈလူးပီႈ လႆႈဢဝ်ၶႃႈ ဢဝ်ၵႂႃႇၶပ်ႉပၼ်ၶႃႈလႄႈ ၶႂ်ႈၵိၼ်ၶဝ်ႈတၢင်ႇၵေႃႈ ယွၵ်ႇပတ်ႉလူင်းၵႂႃႇမႄႈ ဢဝ်ဝႆႉတႅပ်းၶိူင်ႈ ၶၢတ်ႇပွင်ၽၢတ်ႇၵၼ်ၼႃႇ ၵေႃႈၶပ်ႉၽိုၼ်းပၼ်ငၢမ်းငၢမ်းဢေႃႈ။ ၼၢင်းၵေႃႈႁႅတ်း ၶဝ်ႈႁႅတ်းၽၵ်းပၼ် ၼိူဝ်ႁိူၼ်းလူင်သထေးတႄႉ ၵမ်းၼႆႉ ၽၵ်းတႄႉ ပေႃးၶိုၵ်ႉၵၼ်မိူဝ်ႈၸဝ်ႉၼႆႉ ၽၵ်းၵၢတ်ႇၸေႃးတႄႉ သမ်ႉၽၵ်းၵၢတ်ႇၵူဝ်ႇ ၽၵ်းၵၢတ်ႇၸေႃး ၽၵ်းၵၢတ်ႇၵူဝ်ႇတႄႉ ထူဝ်ႇႁူဝ် မီးသၢမ်မဵဝ်း တၵ်းၵိၼ်ၼၼ်ႉၼေႃႈ။ ငိုၼ်းသၢမ်ပႄႉၵေႃႈ သႂ်ႇၽိူၼ်ပၼ်မၼ်းဝႆႉၵၼ်ၼၼ်ႉလဵဝ်။ မၼ်းဢဝ်ၶိုၼ်ႈႁိူၼ်းမိူဝ်းမႃး သုၵ်ႈမိူဝ်းဢၼ်ၼႆႉ ၵိၼ်လႆႈၶႃႈလႄႈ ၽၵ်းဝၢၼ်ႇဝၢၼ်ၵေႃႈ ဝၢၼ်ႇဝၢၼ် ၵူၼ်းၽၢၼ်ယၢမ်းၼႆႉ ၵိၼ်လႄႈ ၽၵ်းယၢမ်းၼႆႉၼႃႇ ဝႃႈ ၵမ်းပုတ်း ၵမ်းမႅၼ်ႈ ၼၢင်းၵေႃႈ ယၵ်ႉတူၺ်းမၼ်းၼႆႉ ၵမ်းၼႆႉ ၼိုင်ႈတူၺ်းၼိုင်ႈလီ တူၺ်းၼိုင်ႈတူၺ်းၼိုင်ႈလီ ယၵ်ႉၼိုင်ႈႁၵ်ႉၼိုင်ႈလီ တူၺ်းၼိုင်ႈတူၺ်းၼိုင်ႈလီ ႁၵ်ႉၼိုင်ႈယၵ်ႉၼိုင်ႈလီ ႁွမ် ၶူဝ်းမၼ်းၵေႃႈ ႁွမ်ႁိုင်ႁိုင် ၼၢင်းၼႆႉ ၶူဝ်းယၢမ်းႁွမ်ၵႂႃႇ ဢၢႆႈတုၵ်ႉၵတႃႇလူး ဢေႃႈ တုၵ်ႉၵတႃႇ ဢၼ်ဝႃႈၼႆႉ မီးႁၢင်ႈလႄႈဝႃႈ တုၵ်ႉၵတႃႇၵွႆးဝႆႉ ပေႃးမီးတႄႉ ပဵၼ်သထေးၵေႃႈပဵၼ် မဵဝ်းၼႆႉ ၶူဝ်းၵေႃႈႁွမ်ၵေႃႈႁွမ် ၼၢင်းၵေႃႈပႆထုၵ်ႇၸႂ် ယၵ်ႉတူၺ်းၵမ်းလႂ်ၵေႃႈ ပႆဢီးလူၵိၼ်ၶဝ်ႈ ၵေႃႈလႆႈၵႂႃႇၵွၼ်ႇတူၺ်းၼိူဝ်ႉမူ ၼိူဝ်ႉၵႆႇမႃးပၼ်တူၺ်း သွင်ဝၢၼ်ႇ တေမၵ်းမၵ်း ၵွၼ်ႇၼိူဝ်ႉၵႆႇၼိူဝ်ႉမူမႃးပၼ်သွင်ဝၢၼ်ႇ တၢပ်ႇ ဢူဝ်ႈ တၢင်းမၵ်ႉဝႆႉလႃႇ ၸီႉပိူၼ်ႈ ၶႅၼ်းတေမၵ်ႉ ဢွၵ်းၸွၵ်းဢွၵ်းၶူဝ် ဢိူဝ်ႈ။ ဢဝ်လႃႈၵေႃႈ တေမၵ်ႉတပ်းၶုင် တပ်းဢုပ်ႇဢိူဝ်ႈ။ ၵွၼ်ႇမႃး ဢွၵ်းၸွၵ်းဢွၵ်းၶူဝ် တပ်းဢုပ်ႇ မႃးပၼ်တၢပ်ႈ။ ဢေႃႈ ၸဝ်ႈတႃႇမၵ်ႉလႃႇၶႄႇ မၵ်ႉပႃႁုင်ၼင်တုင်ဢိူဝ်ႈၼေႃႈ။ ၵွၼ်ႇမႃးပၼ်တၢပ်ႈ။ ဢလူဝ်း ပေႃးၼၢင်းမႃးတမ်းဝၢၼ်ႇၽၵ်း ဢႆႈသမ်ႉဝႃႈ ၵိၼ်ဝၢၼ်ဝၢၼ် မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႇ ၼႆဝႃႈႁဵတ်း။ ၵိၼ်ဝၢၼ်ဝၢၼ်ၶႃႈ မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႇ ပီႈဢိူၺ်း ပီႈ တွတ်ႇသႂ်ႇဝၢၼ်ၼႆႉ ဢဝ်မိူဝ်ႈၸၢင်ႈ 3 ဝၢၼ် ဢဝ်မိူဝ်ႈၸၢင်ႈၼေႃႈ။ သမ်ႉမႃးတဵမ် တိၵ်း ၼႂ်းၽိူဝ်ၼႆႉ မၼ်းၸဝ်ႈၵေႃႈၵိၼ် တဵမ်ၼၼ်ႉၼႆႉၵေႃႈ မႅၼ်ႈဢွၵ်ႇ တၢင်းၼၼ်ႉၵေႃႈ မႅၼ်ႈဢွၵ်ႇ။ ႁႃး ၶဝ်ပေႃးပဵၼ်မၢၵ်ႇပဵၼ်မီႇဝႆႉ ပုမ်ဢွၵ်ႇၼႆႉ သႂ်ႇမၼ်းၼႆႉလႄႈ လူဝ်ႇ ၽၵ်းဝၢၼ်ဢႃႈ ပွႆးၼၼ်ႉၼႃႇ ၵိၼ်လႆႈၵေႃႈ ၵမ်းၼႆႉ ၼၢင်းလဵင်ႉ ၼမ်ႉလဵင်ႉၸဵမ်ဢေႈ လဵင်ႉ ၼမ်ႉလဵင်ႉၶူဝ်မၼ်းဢေႈ ၵမ်းၼႆႉ ၶႂ်ႈလပ်းသီဢွင်ႇ ၵႃႈၼွၵ်ႈလဵင်ႉလဵင်ႉ ၼၢင်းသထေးဢႃႈ ဢေႃႈ ၵွႆးၵႃႈ ၼၢင်းသထေးၶဝ်ၼေႃႈ ႁိူၼ်းသထေးၼႆႉ တေမိူဝ်ႈၵူႈပွၵ်ႈ လႆႈႁၼ်ၼွၵ်ႈ လႆႈႁၼ်ၼႂ်း ၵွႆးၵႃႈ မိူဝ်ႈၼႆႉ ပီႈၵေႃႈ ပဵၼ်ၵူၼ်းၵိၼ်ၽႅၼ်ႇ ၸႂ်ႈၵူၼ်းလႅၼ်ယွၼ်ႇ ၸႂ်ႈ ၸၢင်ႈလၵ်ႉႁႂ်ႈမိူဝ်ႈပဵၼ်တွၼ်ႈမႃး ႁဝ်းယွၼ်းတူၺ်းၼႂ်းႁိူၼ်းသထေးၼႃႇ မီးသင်ဝႆႉၵွႆးဢႃႈ ပိူၼ်ႈဝႃႈႁိူၼ်းသထေးၼႆႉ ဢဝ်ႁိူၼ်းၵူၼ်းၽၢၼ်တႄႉ ဢမ်ႇလႆႈတူၺ်းၼမ် ယူႇၼွၵ်ႈတူၺ်းႁၼ်ၼႂ်းမူတ်းဢႃႈ။ ႁိူၼ်းသထေးၼႆႉ ပေႃးဢမ်ႇလႆႈသွၵ်ႈတူၺ်း မၼ်းတိုၼ်းႁူႉၸၵ်း မီးႁိူၼ်းသင်ဝႆႉၵွႆးၼႃႇဢႃႈ။ ႁဝ်းၶႂ်ႈတူၺ်းဢယႃႇသထေးဢႃႈ။ ဢေႃႈ လႆႈဢေႃႈၶႃႈလူး ပီႈၵွႆးၵၼ်ၼၢင်းလပ်းသိင်ႇဢေႃႈၵွႆးဢေႃႈ။ ဢႆႈ တႃမႅင်းသႅင်လႅင်းဢေႃႈဢၼ် ၶဝ်ပၼ်တူၺ်းၼႃႇ။ ဢေႃႈ တူၺ်းၶႃႈလႄႈ ၸဵဝ်းတူၺ်းၸဵဝ်းမိူဝ်းၵႃႈလႄႈ ၵႃႈဝၼ်းတူဝ်ႈၶႃႈလူး ပီႈ။ ႁဝ်းလႆႈၸဵဝ်းတူၺ်းၸဵဝ်းမိူဝ်း မၼ်းဢဝ်ဝၢင်းၵေႃႈ ၵႂႃႇတူၺ်းတႄႉ မႃးတူၺ်းႁၢင်ႈပိူၼ်ႈပႃး ၸွမ်းၽႃၼေႃႈ၊ ႁၢင်ႈမႃ ႁၢင်ႈမႅဝ်း ႁၢင်ႈၼူ ႁၢင်ႈၼႆႇ ႁၢင်ႈၵႆႇ ႁၢင်ႈၼူၵ်ႉ ႁၢင်ႈၸွၼ်ႈ ႁၢင်ႈတႅတ်ႈတႅဝ်းတႃႇၶျၢႆး ႁၢင်ႈၵၢႆး ႁၢင်ႈၸႃႉ ႁၢင်ႈမႃႉ ႁၢင်ႈၵူၼ်းၵႃႉ ႁၢင်ႈၵူၼ်းၶၢႆ ႁၢင်ႈမီးၵူႈမဵဝ်း ႁၢင်ႈတူဝ် ႁၢင်ႈတိုင် ႁၢင်ႈၵၢင် ႁၢင်ႈယိပ်းၽၼ်း မီးၸဵမ်ႁၢင်ႈႁူၺ်ႈ ႁၢင်ႈလွႆပုၼ်ႉ မီးၵူႈမဵဝ်း ႁိူၼ်းသထေးၵေႃႈႁၢင်ႈဢႃႈ။ တူၺ်း ဢေႃႈ ပေႃးမီးၼႆ ပိူၼ်ႈႁိူၼ်းသထေး၊ ပေႃးမီးၼႆ ပိူၼ်ႈႁိူၼ်းသထေး၊ ပေႃးမီးမဵဝ်းၼႆ ပိူၼ်ႈႁိူၼ်းသထေး။ ဢေႃႈ ဝႃႈတေၶဝ်ႈလုၵ်ႉၵႂႃႇၵၼ်ၼႆႉ ၵၢၼ်တီႈၼွၼ်းၼၢႆးသထေး သထေး သွင်ၵူႇလူင်ၵၢင်ၵၼ်။ ဢူဝ်း တီႈၼွၼ်းၽႂ်ၼႆႉၼၢင်း၊ ဢၼ်တီႈၼွၼ်းသွင်ၵူႇလူင်ၶၢင်ႈၵၼ်လူင်ၼႆႉႁႃႉ။ ဢေႃႈ တီႈၼွၼ်းပေႃႈမႄႈႁဝ်းၶႃႈ။ ဢေႃႈ သထေးလူင် ပဵၼ်ၼႆႁွႆး ပဵၼ်ၼႆႁွႆး ပႃးလူင်ၵႂႃႇတႂ်ႈၵေႃႈ မႆႈၵႂႃႇၼႆႉ တီႈၼွၼ်းၼၢင်းၵေႃႈမႆႈ ဢလူဝ်း တီႈၼွၼ်းၽႂ်ၼႆႉၼၢင်း၊ ၽၵ်းၵေႃႈလႅင်ၸၢင်ႈၵေႃႈ ၶတိပႃႇလူင်ၼႆႉ သုင်ပဵၼ် 3 သွၵ်ႇ ၵႂၢင်ႈ 4 သွၵ်ႇၼႆႉႁႃႉ။ ဢေႃႈ ၼႆႉပဵၼ်တီႈၼွၼ်းၼၢင်းၶႃႈဢေႃႈ။ ဢလူဝ်း ၶႅမ်ႉတႄႉ ၶႅမ်ႉတႄႉ။ ဢလူဝ်း တီႈၼွၼ်းၼၢင်းသထေးၼႆႉ ဢလူဝ်း ၵေႃႈၽေးလူင် ပဵၼ်ယၢင်ႇယၢင်ႇ ဢူဝ်း ၼင်ႈၵေႃႈလီၼင်ႈၼႃႇ ၼွၼ်းၵေႃႈလီၼွၼ်းၼႃႇ။ ဢလူဝ်း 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 ၵျႃႉၵျႃႉ ဢူဝ်း ၼေႃႈ ၵၢမ်ႇၼၢင်းၵေႃႈၵျႃႉတႄႉ မုၼ်ပီႈၵေႃႈယႂ်ႇတႄႉ ၼပ်ႉတေႃႇလႆႈႁၼ်တီႈၼွၼ်းၼၢင်းသထေးၶဝ် မိူဝ်ႈၼႆႉလႆႈႁၼ်ဢဝ် ဢလူဝ်း ဝႆႉ ပဵၼ်ၵႆႇၶူၼ် ပဵၼ်ၵူၼ်းၸၢတ်ႈၵေႃႈၼေႃႈ ၼေႃႈ ၼၢင်းဢိူၺ်း ယွၼ်းၼွၼ်းၼႂ်းဢိတ်းၼိုင်ႈ လႆႈၶႃႈ ၼွၼ်းဢိတ်းၼိုင်ႈၵေႃႈ လႆႈၶႃႈ ပီႈဢိူၺ်း ၼွၼ်းဢိတ်းၵေႃႈ လႆႈၶႃႈ ႁဵတ်းသင်လႄႈဢမ်ႇလႆႈ မၼ်းလီၼွၼ်းဢေႃႈ ဢၼ်လီၼွၼ်းၼၼ်ႉ မၼ်းပဵၼ်သင် ၸိူဝ်းတီႈမၼ်းထိုၵ်ႈဢေႃႈ ထိုၵ်ႈဢၼ်ပဵၼ်ဢီႈသင် ပီႈႁဝ်းၶဝ် ၵၢမ်ႇတႅမ်ႇမုၼ်တႅမ်ႇဢေႃႈ။ ပီႈႁဝ်းၶဝ် ပဵၼ်ၵူၼ်းၽၢၼ်ၵႃႉၵိၼ်ၽိုၼ်း မီးငိုၼ်းမီးၶဝ်ႈ မီးထုၼ်ႇဢဝ်ၽိတ်းၵိူဝ်ၽၢၼ်လိူမ်ႇ မီးပီႈႁဝ်း မီးၽႂ်ၶႃႈ။ ပီႈႁဝ်းၽၢၼ်ႁႂ်ႈပိူၼ်ႈလႄႈ ဢမ်ႇလႆႈၼွၼ်းၶႃႈဢေႃႈ။ ပီႈႁဝ်းၶႃႈၼွင်ႉ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈလူး၊ ၵူၼ်းၵၢမ်ႇယႂ်ႇမုၼ်သုင်ၶႃႈလူး။ ၵၢမ်ႇယႂ်ႇမုၼ်သုင်ၼႆႉ ပဵၼ်ႁိုဝ်။ မႃးလႃႈ ႁဝ်းတႅၵ်ႈၵၼ်တူၺ်း ၽႂ်လႆႈသုင်ႁႂ်ႈၽႂ်။ ၼႆႉ ႁဝ်းၵေႃႈ ပူၼ်ႉသူၶဝ် ပေႃးၽႃႇမိုဝ်း ဢမ်ႇသၢမ်ၼိဝ်ႉၵေႃႈ မၼ်းၸႂ်ႈတူဝ်ၶႃႈလူး ပီႈဢိူၺ်း၊ မၼ်းၸႂ်ႈတူဝ်ၶႃႈလႄႈ။ ၵၢမ်ႇၵၢမ်ႇမုၼ်မုၼ်ၼႆႉ ပိူၼ်ႈဝႃႈ ပေႃးၵၢမ်ႇမုၼ်ပဵၼ်သထေး ပေႃးၵၢမ်ႇမီးမုၼ်မၢၵ်ႈ ပဵၼ်သထေးၶႃႈဢေႃႈ။ ပေႃးၵၢမ်ႇယွမ်းမုၼ်ၽၢၼ် ၸိူင်ႉပီႈဢွင်ႇၶႃႈယိူင်ႈ ႁဵတ်းႁိုဝ် ၵၢမ်ႇသူမီးၵေႃႈလႄႈ ၵွႆး ၵၢမ်ႇႁဝ်းၶႃႈ ပဵၼ်ငိုၼ်းပဵၼ်ၶမ်းၶႃႈလူး ပီႈဢိူၺ်း။ မိူၼ်ၵၼ်ၼေႃႈ ၼၢင်းဢိူၺ်း၊ ယႃႇပေၶၢတ်ႇၸေႇလႃႈ ပီႈ။ သထေးၽႂ် သထေးမၼ်းလူး။ သူပဵၼ်သထေးငိုၼ်း သထေးၶမ်းၼႃႇ၊ သထေးၵႅဝ်ႈသႅင်ငိုၼ်းၶမ်းလူး။ ပီႈဢမ်ႇပဵၼ်သထေးမႆႉ သထေးတွၵ်ႇ သထေးမွၵ်ႇ သထေးတွင်လူး။ သထေးလူဝ်ႇ သထေးၽိုၼ်း သထေးပႅၵ်ႇလူး။ မၼ်းမိူၼ်ၵၼ်ယဝ်ႉ။ ပေႃးသုမ်ႇဢႃးၵူဝ်းၵေႃႈ တွၵ်ႇၸွၵ်းၶဝ်ႈမုၼ်းသူၵေႃႈဢမ်ႇမီး။ ပေႃးသုမ်ႇဢႃးၵူဝ်းၵေႃႈ တေမိူဝ်ႈသူတေၸႂ်ႉယႂ်ႇမႃး တွၵ်ႇၸွၵ်းၶဝ်ႈမၢၼ်ႈ တႃႇတေလဵင်ႉသူၵေႃႈဢမ်ႇမီး။ ၵူၼ်းၽၢၼ်ႁႃပၼ်ၸွင်ႇဢမ်ႇမီးယဝ်ႉ။ ၽႂ်ၶိုၼ်းသႂ်ႇၽႂ်ၶဝ်ႈၵူၺ်းၵေႃႈ ပေႃးၵူၼ်းၽၢၼ်ၶဝ်မႃးၶၢႆ သုမ်ႇၸၢင်ႈသိုဝ်ႉလႂ်ၼႃႇ။ မီးၽႂ်မီးမၼ်းၼေႃႈ။ ဢၼ်ၼႆႉ သူယႃႇဝႃႈ ၵၢမ်ႇသူမီးၵေႃႉလဵဝ်ၵူၺ်းလႄႈၼႃႇ။ ပီႈ ၵၢမ်ႇပီႈၵေႃႈမီးယူႇ။ ႁဝ်းၶႃႈၵၢမ်ႇမီးလႄႈ ႁဝ်းၶႃႈၸင်ႇလႆႈယူႇသုင်ၶႃႈၼႃႇ ပီႈဢိူၺ်း။ ႁဝ်းယူႇသုင်ႁႂ်ႈသုင်ၵွၼ်ႇၼေႃႈ၊ ယၢမ်းမိူဝ်ႈႁဝ်းၶိုၼ်ႈဢဝ်မွၵ်ႇ ပူၼ်ႉၸွမ်းမိူဝ်းသုင်လႆႈၵွၼ်ႇၼူၺ်ႇ။ ပေႃးတေဝႃႈ ၵၢမ်ႇမီးလႄႈ ယူႇသုင်တႄႉ မိူဝ်းၶိုၼ်ႈဢဝ်မွၵ်ႇပူၼ်ႉၸွမ်းႁိူၼ်းသူလႆႈလူၺ်ႈ။ ၼၢင်းယႂ်ႇမႃးယွင်ႈတူဝ်လႃႈ ၼၢင်းဢိူၺ်း။ ၼႆႉတႄႉၸႂ်ႈ တႄႉၸႂ်ႈၶႃႈလႃႈ၊ တီႈၼွၼ်းၼႆႉ တီႈၼွၼ်းမႄႈယိင်းၶႃႈလူး။ လဵဝ်သမ်ႉပဵၼ်ၵူၼ်းၸၢႆး မၼ်းထိုၵ်ႈၼွၼ်းၶႃႈဢေႃႈ၊ မၼ်းလီၼွၼ်းၶႃႈဢေႃႈ။ သူဢၢၼ်းဢဝ်ၽူဝ် ဢၢၼ်းဢဝ်မႄႈယိင်းဝႆႉၵေႃႈႁႃႉတေႃႈ။ ဢၼ်သူတေဢဝ်ၽူဝ်မၼ်း ဢၢၼ်းဢဝ်မႄႈယိင်းႁဵတ်းၽူဝ်သူဢႃႈ။ ဢမ်ႇၸႂ်ႈၶႃႈၼႃႈပီႈ။ တေဢဝ်ၵူၼ်းၸၢႆးႁိုဝ်။ ဢဝ်ဢေႃႈ ပေႃးယႂ်ႇမႃးထႅင်ႈဢိတ်းၼိုင်ႈ။ ယႂ်ႇႁိုဝ် မိူဝ်ႈလဵဝ် 17 ပေႃးပၢႆယဝ်ႉ။ ၸဝ်ႈယိင်း ပေႃးသူဢဝ်ၽူဝ် တေၵႂႃႇမႄႈယိင်းမႃးၼွၼ်းလူၺ်ႈ ဢမ်ႇၸႂ်ႈ၊ တေၵႂႃႇၵူၼ်းၸၢႆးၵေႃႈ ၵေႃႈၼေႃႈ ၵေႃႈပဵၼ်ၵူၼ်းၸၢႆး ၵေႃႈၶႂ်ႈၼွၼ်းတူၺ်းၵႃႈ မၼ်းဢိတ်းဝႆႉ။ ဢလူဝ်း မၼ်းလႆႈပီႈဢိူၺ်း။ ဢၼ်လႂ်ဢမ်ႇလႆႈၼၼ်ႉ တေမီးတီႈၼၢင်းဝႃႈလူး၊ ၶိုဝ်းၵေႃႈဢဝ်ၵႂႃႇဢဝ်သေ ၵေႃႈပႆႇမိူဝ်းသူႇႁဝ်းၵေႃႈ မၼ်းတိုၼ်းဢၢပ်ႈဢႃႈ။ ၵေႃႈၼွၼ်းဢိတ်းၼႆၵႃႈ၊ ၵေႃႈၼွၼ်းၼမ်သေ ၼွၼ်းဢိတ်းၵွႆး။ ပိူၼ်ႈလီၼွၼ်းၶႃႈဢေႃႈ၊ ပိူၼ်ႈတႄႉဢမ်ႇလီၼႃႇ ၵဝ်ဢႃႈ။ ၵဝ်ၵေႃႈမႃးၸႂ်ႉပိူၼ်ႈမႃးၼွၼ်းသေ ၵဝ်တေၼွၼ်းဢႃႈ။ မၼ်းၼွၼ်းလႆႈၶႃႈလူင် ပီႈဢိူၺ်း။ ၼွၼ်းလႆႈပဵၼ်ႁိုဝ် လိူတ်ႇဢႃႈ၊ ၵဝ်ၵမ်းၼႆႉ လိူတ်ႇၵႃႈႁိုဝ်ဢႃႈ။ ၼႂ်းမီးလဵၵ်းမီးတွင်းဢႃႈ၊ ပိူၼ်ႈသင်ႇႁွင်ႉၼၢမ်ဢႃႈ ႁွင်ႉသင်ဢႃႈ။ မၼ်းဢမ်ႇလီၼွၼ်းၶႃႈ၊ ပေႃးဢမ်ႇလီၼွၼ်း မၼ်းၶူမ်းမၼ်းၵၢႆႇလီယႃႈ ဢီႈတိူဝ်ႇၼႃႇ ပီႈဢိူၺ်း။ ယွၼ်းၼွၼ်းၼႆႉၶႃႈ။ ဢူဝ်း ၼႆႉတႄႉ ၵၢမ်ႇမိူၼ်ၵၼ်ၶႃႈ။ ၶိုဝ်းတေမိူၼ်ၼႃႇ ဢၼ်ပဵၼ်ၵူၼ်းၸၢႆး ဢၼ်ပဵၼ်မႄႈယိင်း ၶိုဝ်းၵၢမ်ႇမိူၼ်ၵၼ် ႁႂ်ႈၸဵမ်ပဵၼ်မႄႈယိင်းမူတ်းယဝ်ႉလူး။ ၵၢမ်ႇၵေႃႈၵၢမ်ႇမၼ်းၼေႃႈ ၼႆႉ။ ယွၼ်းၼွၼ်းၼႆႉၶႃႈ။ တွင်းပၢၼ်ႇပီႈဢဝ်ၶႃႈယဝ်ႉ။ ဢလူဝ်း ႁဝ်းပေႃးဢမ်ႇထုပ်ႉ ပီႈတွင်းပၢၼ်ႇၵၼ်ဢီႈသင်။ ႁဝ်းပေႃးထုပ်ႉသူၵေႃႈ ၸႂ်ႈမႃးတွင်းပၢၼ်ႇၼႃႇမေႃႈ။ မိူဝ်ႈယုမ်ႇၶိူဝ်းပေႃးမွင်ယဝ်ႉ ၽိူဝ်ႇတွင်းပေႃးယူႇ တူဝ်ဝူဝ်းပေႃးမႃးႁိူၼ်းယေးယဝ်ႉ သူၸမ်လီလူင်သေလူင်သထေးၵေႃႈ ပွၵ်ႈႁိူၼ်းသူတီႈယူႇယဝ်ႉ။ မိူဝ်းၶႃႈလႄႈၸဝ်ႈ မိူဝ်းၶႃႈလႄႈၸဝ်ႈ။ ၶႂ်ႈၶဝ်ႈလႆႈၶဝ်ႈၵေႃႈဢဝ်မိူဝ်းလႄႈ ၶႂ်ႈလႆႈငိုၼ်းၶႂ်ႈလႆႈၶမ်းၵေႃႈဢဝ်မိူဝ်းၶႃႈလႄႈ ယႃႇပေၶႂ်ႈၼွၼ်းတီႈၼိူဝ်ၵူႇၶမ်းၼွင်ႉသႅင်ၼၢင်း ယင်းဢတၢင်းၼႆႉ တွင်းပၢၼ်ႇၶမ်းပီႈၶုၼ်ၸၢႆးၶႃႈဢေႃႈ။ ဢႃႇလႃႇ မႃးမိူဝ်းဝႃႈဢမ်ႇလႆႈၼွၼ်း ၼွၼ်းဢိတ်းၵူၺ်းၵေႃႈမေႃႈ ဢဝ်ၶဝ်ႈဢဝ်ၽၵ်းမိူဝ်းဝႃႈ တေႁဝ်းမႃးၸူၼ်ၶဝ်ႈၸူၼ်ၽၵ်း ၸဝ်ႈဢဝ်ငိုၼ်းဢဝ်ၶမ်းမိူဝ်းဝႃႈ တေႁဝ်းမႃးၸူၼ်ငိုၼ်းၸူၼ်ၶမ်း ၸဝ်ႈဢမ်ႇၸူၼ် ၶမ်းႁွင်ႉမိူဝ်း ပေႃးဝႃႈလႆႈၼွၼ်းဢိတ်းၵေႃႈမိူဝ်း တၢင်းလုၵ်ႉတၢင်းၼွၼ်း ပဵၼ်မိူဝ်ႈလဵဝ်ၵၼ်ၵေႃႈၽွမ်ႉဢႃႈ တၢင်းလုၵ်ႉတၢင်းၼွၼ်း ပဵၼ်မိူဝ်ႈလဵဝ်ၵၼ်။ ဢေႃႈ ပေႃးတၢင်းလုၵ်ႉတၢင်းၼွၼ်း မိူဝ်ႈလဵဝ်ၵၼ် တေလႆႈဢေႃႈၶႃႈလူးပီႈ လႆႈၼေႃႈ လႆႈဢေႃႈ။ ပေႃးၼွၼ်းၵေႃႈ လူတ်ႉလုၵ်ႉၸွမ်းၵမ်းလဵဝ်ၶႃႈၼႃႈ မိူဝ်းၵမ်းလဵဝ်ၼႃႈ။ မႆႈၸႂ် မႆႈၸႂ် တၢင်းလုၵ်ႉတၢင်းၼွၼ်း မိူဝ်ႈလဵဝ်ၵၼ်ၵႂႃႇ မွမ်ႇၸဝ်ႈၼႆႉၼွၼ်းၼႆႉ ဢႃႈ ၵျွၵ်ႉၶိုၼ်ႈလူမ်ႈပိုၵ်း မႆႈၸႂ်ၵမ်းၼႆႉ လူၵ်ႉဢေႃႈ လုၵ်ႉၶႃႈလႄႈပီႈ လၢပ်ႈယဝ်ႉ။ ႁဵတ်းသင်ပီႈဢမ်ႇလုၵ်ႉၶႃႈလႃႇ၊ ႁဵတ်းသင်ပီႈဢမ်ႇလုၵ်ႉ။ ယင်းၼွၼ်း။ ၼွၼ်းဢဝ်ၶႃႈ ယင်းဢမ်ႇလုၵ်ႉလႃႇ။ သူတေၼွၼ်းႁိုဝ်လူး။ မိူဝ်ႈၵႆႈဝႃႈ တၢင်းလုၵ်ႉတၢင်းၼွၼ်း မိူဝ်ႈလဵဝ်ၵၼ်၊ တၢင်းၼွၼ်းတၢင်းလုၵ်ႉ ပဵၼ်မိူဝ်ႈလဵဝ်ၵၼ်ၶႃႈလႃႇ ပီႈ။ ၵမ်းၼႆႉ ယိင်ႈပီႈဢမ်ႇလုၵ်ႉလႃႇ။ လပ်းယဝ်ႉလူး၊ ပေႃးလပ်းႁေၸၢင်ႈလုၵ်ႉ။ လပ်းဝၢင်းလၢတ်ႈၵႂၢမ်းၶႃႈလႃႇ တိုၼ်းပဵၼ်ၼႆတဵမ်လႄႈ။ ၸဝ်ႈမဵဝ်းပိူၼ်ႈ ၸဝ်ႈမဵဝ်းပိူၼ်ႈ ပဵၼ်မဵဝ်းပီႈ။ ယႃႇဝႃႈလႃႇပီႈဢိူၺ်း၊ ဢမ်ႇဝႃႈ ႁဝ်းလပ်းယဝ်ႉဢႃႈ။ လုၵ်ႉလႄႈ လပ်းယဝ်ႉ။ ဢႃးလူဝ်း လူၼႆႉၵေႃႈ မႄႈလူၼႆႉ။ ပေႃးဢမ်ႇပၼ်မၼ်းၼွၼ်း မၼ်းသမ်ႉဝႃႈၼၼ် ဝႃႈမဵဝ်းလႄႈမဵဝ်းၼိုင်ႈ၊ ပေႃးပၼ်မၼ်းၼွၼ်းၼႆ ဝႃႈတၢင်းၼွၼ်းတၢင်းလုၵ်ႉ ပဵၼ်မိူဝ်ႈလဵဝ်ၵၼ်ဝႃႈ။ ပိူဝ်ႈမၼ်းၼွၼ်းၼၼ်ႉၼႆ သမ်ႉလုၵ်ႉဝၢင်းလပ်းယဝ်ႉ၊ လပ်းဝၢင်းလၢတ်ႈၵႂၢမ်းဢေႃႈၼႃႇ။ လုၵ်ႉလႄႈပီႈ လပ်းယဝ်ႉ။ လပ်းလၢတ်ႈၵႂၢမ်းယူႇ ၶိုၼ်းပဵၼ်ၼႆတဵမ်လႄႈ။ မိူဝ်ႈႁဝ်းပႆႇၵိူတ်ႇၵေႃႈ တိုၼ်းဢုပ်ႇမႄႈႁဝ်းလူင်းၵႂႃႇၸွမ်းတၢင်းၸိူင်ႉၼႆဢႃႈ။ ဢူဝ်း ယၢပ်ႇဢႃႈ ယၢပ်ႇဢႃႈ။ ဢဝ်ငိုၼ်းဢဝ်ၶမ်းမိူဝ်းၶႃႈလႄႈပီႈဢိူၺ်း၊ လၢတ်ႈဝႃႈ ၸဝ်ႈသင်မိူဝ်း။ ယူႇၵူၼ်းထဝ်ႈသူၸဝ်ႈမွင်းၶႃႈဢေႃႈ။ မွင်း ၶဝ်ၵေႃႈၼွၼ်းယဝ်ႉ တီႈႁဝ်းၵေႃႈယဝ်ႉ၊ ၶဝ်ၵူၼ်းၽၢၼ်ၶႅၼ်းၼွၼ်းၸဝ်ႉဢႃႈ၊ ယဝ်ႉယဝ်ႉယဝ်ႉ ၼွၼ်းယဝ်ႉဢႃႈ။ ႁဵတ်းသင်ပီႈဢဝ်ၼွၼ်းၶႃႈလႃႇ။ ၶႂ်ႈလပ်း။ ဢလူဝ်း သင်ၼႆဢႃႈ လူၼေႃႈ ၵမ်းၼႆႉလူၼေႃႈ၊ သမ်ႉမီးၵဝ်လႄႈမၼ်းၵေႃႈၼႆ လူၼေႃႈ လူၼေႃႈ။ မိူဝ်းလႄႈ ပႆတိုၼ်ႇ။ လုၵ်ႉလႄႈ လပ်းယဝ်ႉ။ မိူဝ်းလႄႈ ႁူႉတူဝ် ႁူႉယိင်ႈလၢတ်ႈယူႇ တိုၼ်းပဵၼ်ၼႆ။ ဢႃႈ ယၢင်ႇၼႆ ၸိူင်ႉၼႆ ပေႃးဢဝ်ၵျၢမ်းၼႆႉ ဢမ်ႇလႆႈၼႆ လူဝ်ႇဢဝ်ၶျေႃးၶျေႃးၼႆ မၼ်းၸင်ႇမိူဝ်းၼႆ။ လိုၵ်ႉၵေႃႈလိုၵ်ႉမႃး။ ႁဝ်းၶႃႈၶႂ်ႈၼွၼ်းၶႃႈဢေႃႈ ၶႃႈလႄႈပီႈဢိူၺ်း။ ၽၵ်းၵွပ်ႈၵၢင်ႇပဵၼ် 4 သွၵ်ႇ ၶႂ်ႈၼွၼ်းၵေႃႈလႆႈၼွၼ်းလႄႈ။ တွင်ႈႁၢမ်ႈၼွၼ်းႁိမ်းဢိတ်းၵူၺ်းဢိူဝ်ႈၼႆ။ မွၵ်ႈမီးၶိုပ်ႈၵူၺ်း ႁဝ်းၼွၼ်းၼႆႉ ၶိုၼ်ႈပဵၼ် 3 သွၵ်ႇပၢႆ။ ၵူဝ်ပီႈဢဝ်တိူဝ်ႉၸပ်းၶႃႈဢေႃႈ။ တွင်းၵဝ်ၸဝ်ႈၽႃႉၸႂ်လႅဝ်း ၸႂ်မီးႁိုဝ် တိူဝ်ႉၸပ်းၵႂႃႇမဵဝ်း ပဵၼ်ႁိုဝ်ၵေႃႈဢမ်ႇၸႂ်ႈ။ မၼ်းၸဝ်ႈၽႃႉၸႂ်လႅဝ်း ၸႂ်မီးလွင်ႈ တိူဝ်ႉၸပ်းၵေႃႈဢမ်ႇလိူတ်ႈၵႃႈ မၢတ်ႇၸပ်းၵေႃႈဢမ်ႇမီးႁွႆးၵႃႈ။ မၼ်းၸႂ်ႈလဵၵ်းလွင်ႈ ၸႂ်ႈၼမ်ၸႂ်ႈသဵၼ်ႈၼင်ႇ ဢေႈ ၼွၼ်းလႄႈ ၼင်ႈၼွၼ်းလႄႈ မၼ်းၸဝ်ႈမဵဝ်းမၼ်းၶႃႈ ယိင်ႈပီႈဢိူၺ်း ပီႈၼၢင်းယိင်းလႄႈ ၵူၼ်းၸၢႆးၼႆႉ ပိူၼ်ႈၼွၼ်းလူၺ်ႈၵၼ်ၶႃႈ။ ပိူၼ်ႈၼွၼ်းလူၺ်ႈၵၼ် ၵူၼ်းပေႃးတဵမ်မိူင်း ၶဝ်လုၵ်ႉလႂ်မႃးလႃႇၼၼ်ႉ။ ၸႂ်ႈတႄႉၸဝ်ႈၶႃႈ ဢိူဝ်ႈ ပီႈဢိူၺ်း ပီႈ ဢၼ်ဝႃႈၵူၼ်းပေႃးတဵမ်မိူင်း ၶဝ်လုၵ်ႉလႂ်မႃးလႃႇ ဢၼ်ဝႃႈၸႂ်ႈ ဝႃႈပေႃးပဵၼ်ၽူဝ်ပဵၼ်မေးၵၼ်ယဝ်ႉတႄႉ တီႈၼွၼ်းသီႇသွၵ်ႇယၢင်းၵၢင်ႇ ၵေႃႈသင်ၸၢင်ႈတႄႉ ပိူၼ်ႈၶႂ်ႈၵႅတ်ႇပဵၼ်ၶိုင်ႈပၢႆၵွၼ်ႇ ဢိူဝ်ႈ ပီႈဢိူၺ်း ပီႈ ဢၼ်ၼႆႉ ပီႈၵေႃႈယူႇႁိူၼ်းၼိုင်ႈ ၼွင်ႉၵေႃႈယူႇႁိူၼ်းၼိုင်ႈယဝ်ႉၼႆ ပီႈၵေႃႈပႆႇမီးမေး ၼွင်ႉၵေႃႈပႆႇမီးၽူဝ်ၼႆ သမ်ႉတေမႃးၵူႈၼူလုၵ်ႉလူၺ်ႈၵၼ်ၼႆ မၼ်းထုၵ်ႇတႃၽီ မၼ်းလီတႃၵူၼ်းၶႃႈဢေႃႈ ပီႈဢိူၺ်း။ ၽီတူဝ်လႂ်တေၼႄ ၵူၼ်းၵေႃႉလႂ်တေဝႃႈ ၶဝ်ယၢမ်ႈမႃးႁၼ်ႁဝ်း မီးသူလီႁဝ်းၵွႆးႁိုဝ်ၼႆ။ ဢိူဝ်ႈ သင်ၸိူဝ်ႉဝႃႈ ပဵၼ်ၽူဝ်ပဵၼ်မေးၵၼ်တႄႉၸႂ်ႈၶႃႈဢေႃႈ။ တွၼ်ႈယိၼ်းၼၢင်းဢိူၺ်း သူပ်းလႄႈ ႁႃႉ သူပ်းလႄႈပၢၵ်ႇ မၢၵ်ႇလႄႈၵိူဝ် ဝဝ်ႇလႄႈသၢဝ် လၢဝ်လႄႈၽႃႉ ဢၼ်ၼၼ်ႉတႄႉ ဢမ်ႇၸၢင်ႈဝႃႈလႄႈ ဢွင်ႈၵူၼ်းၵႃႉလႄႈ ပိူၼ်ႈသဵတ်ႈဢလၢင်းလႄႈ ၼမ်ႉမျၢတ်ႈ သူၶႂ်ႈလၢတ်ႈလႄႈလၢတ်ႈၵွႆး ၼၢင်းဢိူၺ်းၼၢင်း။ သူၼွၼ်းတၢင်း ႁဝ်းၼွၼ်းတၢင်း သူၵေႃႈဢမ်ႇယွမ်းၵႂႃႇ ႁဝ်းၵေႃႈဢမ်ႇပီးမႃး သူၵေႃႈဢမ်ႇပီးၵႂႃႇ ႁဝ်းၵေႃႈဢမ်ႇယွမ်းမႃး။ ၼၼ်ႉတႄႉ မီးသူၸိူၼ်းၸႂ်လႄႈ ၼွၼ်းလႃႈၼၢင်းဢိူၺ်း။ ႁဝ်းထူမ်ႈဝႃႈ တိုဝ်ႉသေတႃႉၵေႃႈ မဵဝ်းၸႂ်မီးၸႂ်လႅဝ်း ဢၼ်ၼၼ်ႉ မၼ်းႁၼ်ႁွႆး။ ဢိူဝ်ႈ မဵဝ်းၵူၼ်းၸၢႆးၸိူင်ႉပီႈႁဝ်းၶဝ်ၼႆႉ ပေႃးလုၵ်ႉမိူဝ်းမိူဝ်ႈၽုၵ်ႈ ၵူၼ်းၼႆႉ သမ်ႉတေမိူဝ်းလၢတ်ႈထိုင်ဝႃႈ ၶမ်ႈဝႃးၼႆႉ ဢၼ်ၵမ်ႇလႆႈမႃးၼွၼ်းႁိူၼ်းၼႆႉ ၵဝ်ၼွၼ်းၼႂ်းၼၢင်းသထေး ၵဝ်ဢႃႈ ၼွၼ်းၸိူင်ႉၼၼ်ၸိူင်ႉၼႆ ၼွၼ်းတီႈၼွၼ်းၼၢင်းသထေး ၶႅမ်ႉၼႃႇလီၼႃႇ သမ်ႉတေဝႃႈၼႆ သူၸဝ်ႈ တေမႃးသမ်ႉထိုင်ဢူႈထိုင်မႄႈသူ သမ်ႉထိုင်မိတ်ႈသူၺ်ႇသူ သမ်ႉထိုင်ဢေးၵေႃႉသူ ဢေးၵေႃႉသူ သမ်ႉတေၵႂႃႇလၢတ်ႈပိူၼ်ႈ သတၢင်းၵျူဝ်ႇၵျေႃးမႃး မၼ်းပေႃးလီ ႁဝ်းၶႃႈၼႆႉ မႃးသီႇသွၵ်ႇထႃႈလီ ၵူၼ်းဢသၢၵ်ႈ 17 ပီ ထႃႈၸဝ်ႈထႃႈၽူဝ် ႁဝ်းၶႃႈၵူမ်ႈလႄႈ ၸဝ်ႈလႆႈၽူဝ် မိူဝ်းၼႃႈထႃႈၶၢဝ်းပၢႆ ၵူၼ်းမႄႈယိင်း တူၵ်းဢၢႆတၢႆ တူၵ်းတၢင်းဢၢႆပိူၼ်ႈ ဢၼ်ၼႆႉ ယႃႇပေၼွၼ်းၶႃႈ မိူဝ်းၶႃႈလႃႈ ၵူဝ်သူသူပ်းၼမ်ၶႃႈ သူပ်းလဵဝ်ၵွႆး သူပ်းၼမ် ၵူဝ်ပီႈႁဝ်းလၢတ်ႈပိူၼ်ႈဢေႃႈ လၢတ်ႈၽႂ် မိူၼ်ၵူၼ်းတၢႆယဝ်ႉ။ ၸဝ်ႈမဵဝ်းပိူၼ်ႈၶႃႈ မိူဝ်းၶႃႈလႃႈ။ ၸဝ်ႈမဵဝ်းပိူၼ်ႈၵေႃႈ ပဵၼ်မဵဝ်းႁဝ်း ဢၼ်ၼႆႉ ၸႂ်ႈႁိုဝ်ၼၢင်းဢိူၺ်း။ ၼၢင်းၶႂ်ႈႁူႉႁဝ်းလၢတ်ႈၼႆၼၢင်းဢိူၺ်း။ လၢတ်ႈတူၺ်းၶႃႈလူး ႁိုဝ်။ ဢၼ်ႁဝ်းၵူၼ်းၽၢၼ်တႄႉၼၢင်းဢိူၺ်း မိူဝ်းလၢတ်ႈၼႄပိူၼ်ႈ မၼ်းတၢၼ်ႇလႂ်ၵေႃႈ ပိူၼ်ႈယုမ်ႇၵႂၢမ်းပီႈ ပီႈဝႃႈ ၶမ်ႈဝႃးၼႆႉ ဢၼ်ၵမ်ႇလႆႈမႃးၼွၼ်းႁိူၼ်းၼႆႉ ၵဝ်မိူဝ်းၼွၼ်းၼႂ်းၼၢင်းသထေး ၼႆၵေႃႈလၢတ်ႈ ပႄႉၼိုင်ႈၵေႃႈပိူၼ်ႈယုမ်ႇ ပႅၵ်ႉၼိုင်ႈၵေႃႈပိူၼ်ႈယုမ်ႇ။ သင်ဝႃႈၶမ်ႈဝႃးၵမ်ႇလႆႈမႃးၼႆႉ ၵဝ်ၵႂႃႇၼွၼ်းၼႂ်းပႃႇလဝ်းပႃႇၶႃး ၵၢင်ဝၼ်းတူၵ်းၵေႃႈလႄႈ ၵဝ်ၵႂႃႇၼွၼ်းၼႂ်းၵေႃႁူဝ်ၵေႃသၢင်ႈၼႆႉတႄႉ ပိူၼ်ႈယုမ်ႇ ပိူၼ်ႈယုမ်ႇၵမ်းလဵဝ်ယဝ်ႉ။ ၵဝ်မႃးၼွၼ်းလူၺ်ႈၼၢင်းၼႆႉ ၽွမ်ႉယူႇ ၽွမ်ႉယူႇ ဢၼ်ႁဝ်းလႆႈၵႃႈၶႂ်ႈလၢတ်ႈယဝ်ႉ ၵႃႈၶႂ်ႈလၢတ်ႈ ပိူၼ်ႈယုမ်ႇၵႂၢမ်းႁဝ်းၼၢင်းဢိူၺ်း။ ဢၼ်သူၵေႃႈ မွင်းသမ်ႉထိုင်ပိူၼ်ႈ ပိူၼ်ႈတိုၼ်းယုမ်ႇၸွမ်းၵမ်းလဵဝ် ၶမ်ႈဝႃးလႄႈ တုၵ်ႉၵတႃႇၵေႃႈ လႆႈမႃးၼွၼ်းလူၺ်ႈၵဝ် ဝႃႈလႄႈတႄႉ ပႆႇဝႃႈသင် ႁဝ်းမႃးၵေႃႈ သူဝႃႈၵေႃႈ ပိူၼ်ႈယုမ်ႇသူယဝ်ႉ ၼၢင်းဢိူၺ်း။ ႁဝ်းၼႆႉ ၵႃႈၶႂ်ႈလၢတ်ႈ ပိူၼ်ႈမၢတ်ႈၵႂၢမ်းၵူၼ်း သူၼႆႉတႄႉ မွင်းလၢတ်ႈၼႆႉ ပိူၼ်ႈပဵၼ်မၢတ်ႈၵႂၢမ်းသထေးၵမ်းလဵဝ်။ ဢၼ်ၼၼ်ႉ မီးတီႈသူၵွႆး ၶႂ်ႈသမ်ႉၵေႃႈ မီးတီႈသူ ဢမ်ႇသမ်ႉၵေႃႈ မီးတီႈသူ။ ဢၼ်ၼႆႉတႄႉ ဢၼ်ႁဝ်းတႄႉ ဢမ်ႇလၢတ်ႈၵႂၢမ်းသင် ႁဝ်းဢမ်ႇလၢတ်ႈၼႃႇပီႈ ဝႃႈၽႂ်ယဝ်ႉပီႈ ဝႃႈယဝ်ႉ။ ၼၢင်းၶႂ်ႈၼွၼ်းၵေႃႈ ၼၢင်းၼွၼ်းၼႃႇ လိုၵ်ႉၵေႃႈလိုၵ်ႉမႃးလူးၼေႃႈ။ ၸႂ်ႈဢိူဝ်ႈၶႃႈ ပီႈဢဝ်ယႃႇတုမ်ႉၸပ်းၶႃႈလူးၼႃႇ ၶႃႈတေၼွၼ်းၶႃႈယဝ်ႉ။ ၼွၼ်းၼႃႇ ၼွၼ်းၵေႃႈၽၢၵ်ႇ ၼၢင်းၵေႃႈၼွၼ်းၼႃႇ ၽၢၵ်ႇၼၼ်ႉ ပေႃးၼၢင်းၼွၼ်းၽၢၵ်ႇ ဢလွင်းၼွၼ်းၽၢၵ်ႇၼိုင်ႈ ၶိုင်ႈၵၢင်ၶႃတႄႉ ၵႆၵၼ်ဝႆႉ ၵဝ်ၵွပ်ႈၵၢင်သီႇသွၵ်ႇလူး ၼွၼ်းႁိမ်းၵၼ်လူး။ ၵမ်းၼႆႉ ပေႃးၼၢင်းဢဝ်မိုဝ်းဝၢင်း ဢလွင်းဝၢင်းတိၼ်သႂ်ႇ ယိုၼ်ႈမႃးဝၢင်းတိၼ်သႂ်ႇ ၼၢင်းၼႆႉ ၸၵ်းဢဝ်မိုဝ်း ဢလွင်းႁႂ်ႈၵဵင်ႇၼွၼ်းၽႅဝ်ၼႆႉ ၵေႃႈၸၵ်းဢဝ်ၶိုၼ်ႈဝႆးဝႆး။ ပေႃးၸၵ်းဢဝ်မႃး ဢလွင်းၶိုၼ်းဢဝ်မိုဝ်း ဢဝ်ဝၢင်းမိုဝ်းဝႆႉ။ ပေႃးၼၢင်းမႃးဝႅၼ်ဝၢင်း ၸၵ်းလွၵ်ႇၵမ်ဝႆႉ။ ပေႃးၼၢင်းဝႅၼ်ၸၵ်းမိုဝ်းလွၵ်ႇၽႃႈၸွမ်း ၶဝ်ၵေႃႈဢဝ်မိုဝ်းဝၢင်း။ ပေႃးၼၢင်းဢဝ်မိုဝ်းမႃးဝၢင်းၸၵ်း ဢလွင်းဢဝ်မိုဝ်းတဵင်သႂ်ႇႁၢင်ႈၵႅၼ်ႇ ၼၢင်းၶိုၼ်းၸၼ်ဢွၵ်ႇ ဢလွင်းၶိုၼ်းႁႅၼ်းၵႅၼ်ႇယုၵ်ႉ ပေႃးသၢမ်သီႇၵမ်း ႁႃႈႁူၵ်းၸဵတ်းၵမ်းၼႆႉ မိူၼ်သၼ်ႇလႅၵ်ႈလဵၵ်ႉလဵၵ်ႉၵေႃႈလႄႈ တိူဝ်ႉၸပ်းၵၼ် ၽပ်ႉ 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 ၵေႃႈ ဢမ်ႇၸၢင်ႈဝႃႈၼၼ်ၵႃႈ မွၵ်ႇႁူဝ်ၸႂ်ၼၢင်းၼႆႉ ဢႅဝ်ဢၢႆႈၼၼ်ႉတႄႉ ၵႅၼ်ႇတၢတ်ႇ ၵႅၼ်ႇတၢတ်ႇၵေႃႈလႆႈ။ ႁႃးလူဝ်း မိူင်းသုၵ်ႉသၵ်ႉၼႆႉ ပႆႇတၼ်းႁူဝ်ၸႂ်သုၵ်ႉသၵ်ႉၵမ်းၼႆႉ၊ ႁူဝ်ၸႂ်သုၵ်ႉသၵ်ႉၼႆႉ သဵင်ထူၺ်ႈၸႂ်ၼႆႉ တုၵ်ႉတၵ်ႉ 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 ဝႆႉ ပဵၼ်ၸိူင်ႉၼႆဝႃႈ။ ႁႃးလူဝ်း ဢူဝ်း ႁူဝ်ၸႂ်ၼႆႉ တႄႉ ဢမ်ႇၸၢင်ႈဝႃႈ။ တေဝႃႈ ၵူဝ်ပိူၼ်ႈႁၼ် သမ်ႉမီးၶႃၵွႆး၊ တေဝႃႈ ၵူဝ်ပိူၼ်ႈယိၼ်း ၶိင်ႇၵၢင်ၶိုၼ်း ဢမ်ႇယဵၼ် ၶိင်ႇၶိုၼ်း ဢမ်ႇၶႅမ်ႉၼႃႇ။ ၵႃႇမၸေးၸိမ်ႇ ဢမ်ႇဢိမ်ႇဢမ်ႇတိုၵ်း ဢၼ်ဝႃႈၼေႃႈ။ လေႃးၵသင်ႇၶႃႇရတြႃး တိုၵ်ႉမၼ်းထူပ်းၺႃးၵၼ်ၼႃႇ မၼ်းမိူၼ်ၽယႃႇယၢမ်းၼႃႇ။ ၸီႉၵပ်းလႄႈ ၽုပ်ႉၵပ်းမၼ်းဢဝ်လူး။ ၵႆႉႁူႉႁိုဝ်ၶႃႈၼႃႇ ဢလွင်းယၢပ်ႇၺႃးၵၢင်သႅင်ၼၢင်းၼႃႇ ၵမ်းၼႆႉ။ ဢီႈသင်ၼၼ်ႉၼႃႇ ဢီႈသင်တိုဝ်းၵၼ်မိုဝ်းၼၼ်ႉၼႃႇ။ ၵၢင်သႅင်ဢေႃႈ။ ၵၢင်ၵႃႈႁိုဝ်ၼၼ်ႉ 700,000 ဢေႃႈ။ 700,000 ၼႆႉ ၵူၼ်းတုၵ်ႉၵတႃႇၼႆႉ မၼ်းယိပ်းလႆႈႁႃႉ။ လႆႈဢေႃႈၶႃႈလူး ၶႂ်ႈယိပ်းတူၺ်းၵေႃႈ မႃးလူး ယိပ်းတူၺ်း တူၺ်းတႄႉ တူၺ်းႁဝ်းလပ်းတႃၼႆႉ ႁဝ်းၼွၼ်းလပ်းလူး။ မၼ်းၼွၼ်းလပ်းဢႃႈ မၼ်းတူၺ်းၵေႃႈ ၼၢင်းၵေႃႈထွတ်ႇပၼ်မၼ်းဢႃႈ။ မၼ်းၵေႃႈလပ်းတႃ ယိပ်းၵေႃႈယိပ်းၶိုၼ်းဝႆႉ မႃးၶိုၼ်းတိုဝ်းပၼ်ၼႆႉ ၼၢင်းၵေႃႈဝၢင်းမိုဝ်းလႄႈ မၼ်းၵေႃႈဢဝ်ၵၢင်သႅင်ၶိုၼ်း သုပ်းပၼ်မိုဝ်းၼၢင်း သုပ်းပၼ်ၼိဝ်ႉပုၵ်း။ ပႆႇၸႂ်ႈၼိဝ်ႉၶႃႈ မႃးသုပ်းၼိဝ်ႉၸီႉ၊ ပႆႇၸႂ်ႈၼိဝ်ႉၶႃႈ မႃးသုပ်းၼိဝ်ႉၵၢင်၊ ပႆႇၸႂ်ႈၼိဝ်ႉမၼ်းၶႃႈ မႃးသုပ်းၼိဝ်ႉၵွႆ၊ ပႆႇၸႂ်ႈၶႃႈ မႃးသုပ်းၼိဝ်ႉတၢင်း။ ဢေႃႈ ၼၼ်ႉၶႃႈယဝ်ႉ။ ပေႃးဢမ်ႇၸႂ်ႈၼိဝ်ႉပိူၼ်ႈၵေႃႈ ၵူဝ်ပိူၼ်ႈၶူဝ်ဢႃႈ။ ဢေႃႈ တၢင်းသႅင်လႄႈၼိဝ်ႉမိုဝ်းၵူၼ်းၼႆႉ ပေႃးဢမ်ႇၸႂ်ႈၼိဝ်ႉပိူၼ်ႈသုပ်းၼႆ ၸႂ်ႈတႄႉ။ ဢဝ်ၶိုၼ်းယၢႆႉယၢႆႉၶိုၼ်းဢီႈလႄႈ ၺႃးဝႅၼ် ယၢင်ႇၼႆ ဝႅၼ်ၶမ်းဢေႃႈ ၼႆ 30,000 ၼေႃႈ။ ယွၼ်းယိပ်းတူၺ်းလူး ဝႅၼ် 30,000 ၼႆႉ ပဵၼ်ႁိုဝ် ႁဝ်းဢမ်ႇတိုၼ်ႇၵေႃႈ ယိပ်းတူၺ်းလၢႆလၢႆၵွၼ်ႇ။ ဢၼ်ၼၼ်ႉၵေႃႈ လူတ်းဢွၵ်ႇမႃးပၼ်မၼ်း မၼ်းယိပ်းတူၺ်းၶႃႈ။ သမ်ႉၶိုၼ်းသႂ်ႇပၼ်ၶွပ်ႈမိုဝ်းၼၢင်း မိပ်ႇ ပၼ်ၼႆ။ ၵမ်းၼႆႉ ၵဝ်တိူဝ်ႉၼိူဝ်ႉမႂ်း မႂ်းတိူဝ်ႉၸပ်းၵဝ်၊ ၵဝ်တိူဝ်ႉၸပ်းမႂ်း မႂ်းတိူဝ်ႉၸပ်းၵဝ် ဝႃႈၼႆ။ ပေႃးသမ်ႉမႃးလေႃးၵႃႉၼႆႉ မိူၼ်ႁိုဝ်ၼေႃႈ၊ မၼ်းမိူၼ်ၸိူင်ႉ ႁိုဝ်လႃႇၼႆ မၼ်းမိူၼ်ၸိူင်ႉၼင်ႇ ဢၼ်ႁွမ်ၼႃႇလႄႈ တင်းဢၼ်ၶူးလင်မိုတ်ႈၼၼ်ႉၼႃႇ။ ပေႃးလႆႈယိၼ်းသဵင်မၼ်းၼႃႇ တိုၼ်းၶႂ်ႈယိၼ်းသဵင် မိူၼ်ၼၼ် မၼ်းဝၢၼ်ၼႃႇ လႆႈၵိၼ်ယဝ်ႉလႄႈ ဢမ်ႇလိုမ်းၼၼ်ႉၵမ်းၼႆႉၼႃႇ။ ႁဵတ်းၼႆၵမ်းၼႆႉ ဢလွင်းဝႃႈ မိူဝ်ႈမၼ်းၵမ်းဝၢၼ်ၽၵ်းပၼ်ၵဝ်ၼၼ်ႉ ၵိၼ်ဝၢၼ်ဝၢၼ် မီးပိူဝ်ႈႁၢၼ် ၽၢၼ်ပိူဝ်ႈယၢင်ႈ။ မိူဝ်ႈလဵဝ်တႄႉ ၵဝ်တေၸၢတ်ႈဢဝ်ၼၢင်းသထေးမႃးၼွၼ်းၼႂ်းၽႃႈၵွပ်ႇ။ ပေႃးၵဝ်ႁတ်းတၼ်ၵေႃႈ ယူႇၵဝ်ၸၢင်ႈမီး ယူႇၵဝ်ၸၢင်ႈပဵၼ်လုၵ်ႈၶူၺ်သထေး။ ပေႃးၵဝ်ၶီႈယၢၼ်ႈလႄႈ ဢမ်ႇႁတ်းတၼ်မၼ်းၵေႃႈ ယူႇၵဝ်ဢမ်ႇလႆႈပဵၼ်လုၵ်ႈၶူၺ်သထေး။ မိူဝ်ႈမၼ်းၸမ်ဝၢၼ်ၽၵ်းၵၼ် မၼ်းပၼ်ဢတိၵရိၵဝ် မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႈ။ ၵူၼ်းႁဝ်းၼႆႉ လူဝ်ႇႁတ်းႁၢၼ်။ ပေႃးႁတ်းႁၢၼ် ပေႃးၼႆ ႁဝ်းၸၢင်ႈမၢၵ်ႈၸၢင်ႈမီး။ ႁတ်းႁၢၼ်ႁဵတ်းၵၢၼ်ႁဵတ်းငၢၼ်း ၸၢင်ႈမၢၵ်ႈၸၢင်ႈမီး၊ ႁတ်းႁၢၼ်ၵႃႉ ႁတ်းႁၢၼ်ၶၢႆ ၸၢင်ႈမၢၵ်ႈၸၢင်ႈမီး၊ ႁတ်းႁၢၼ်ၸၼ်ၼၢင်းသထေးၵေႃႈ ယူႇၸၢင်ႈလႆႈမီးၼၢင်းသထေး ၵေႃႈၸၼ်တူၺ်းၵႂႃႇမႃး။ မၢင်ၵမ်းၼႆႉ ၼၢင်းၼႆႉ ၶႂ်ႈၶဝ်ႈသုတ်းၶဝ်ႈမႃး ၵွႆးၵႃႈ မႅဝ်းၼႆႉ မႅဝ်းမႄႈယိင်းၼႆႉ မၼ်းမိူၼ်ဢိၼ်ႇတြီႇ မၼ်းမီးဢိၼ်ႇတြီႇ သမႃႇထိ မိူၼ်မႅဝ်းၼႃႇ။ မၢင်ၵမ်းမႃး လွင်ႈၸၼ်ၶဝ်ႈမႃးၼႆႉ မၼ်းႁတ်းၸၼ်ႁႅင်းဢဝ်လူး ၼၢင်းႁႂ်ႈၵႅၼ်ႇသုတ်းသုတ်းဢွၵ်ႇ။ မၢင်ၵမ်းၼႆႉ တေၶဝ်ႈမႃးလႄႈ မၼ်းမိူၼ်မႅဝ်းၼႃႇ ဢိၼ်ႇတြီႇၼႆႉ ၼၢင်းယိင်းၼႃႇ။ မႅဝ်းမၢင်ပွၵ်ႈ တၵႃႇၶဝ် ၸဵမ်ၸႃႉ ၶႅၵ်ႉၶႅၵ်ႉၶႅၵ်ႉၼႆ ၶိုၼ်ႈမႆႈၵႂႃႇ ၸဵဝ်းၽႅဝ်ငၢမ်းမၼ်းၵိုတ်းၼိူဝ်။ ၵမ်းႁဝ်းၶႃႈ ၶႂ်ႈၸဵဝ်းၽႅဝ် ႁဝ်းၵႂႃႇထူၼ်းၵူၼ်းၶိုၼ်ႈ ႁိုဝ်မၼ်းၶႂ်ႈထူဝ်းလူင်းႁေ ၼႆၼႃႇၵႃႈ။ မၢင်ပွၵ်ႈ လူင်းၶႅၵ်ႉၶႅၵ်ႉ လႆႈၽႅဝ်လီၼႃႇ။ ႁဝ်းတၵ်ႉ ၶႂ်ႈၸဵဝ်းၽႅဝ်လီ တၵ်ႉဢဝ်ၶိုၼ်ႈႁူတ်းၵူၼ်းၶိုၼ်ႈမႆႈၵႂႃႇ ၼႆမၼ်းပဵၼ်ၸိူင်ႉၼၼ်ၼႃႇ။ ၵႂၢမ်းယူႇမႃး မႅဝ်းပွႆႇၼိူဝ်ၽုၺ်ႇ လၢၵ်ႈလူင်းတူၺ်း လၢၵ်ႈလူင်းတူၺ်း မၼ်းတိုၼ်းၶႂ်ႈလူင်းၼၼ်ႉၼႃႇ။ တီႈတႄႉမၼ်းၶႂ်ႈလူင်း မၼ်းတိုၼ်းလူင်း ပိူၼ်ႈဢဝ်လူင်း တႄႉမၼ်းသုတ်းၶိုၼ်းၼၼ်ႉၼႃႇ။ ၼႆၵေႃႈ ၼၢင်းၶႂ်ႈၶဝ်ႈမႃးၼႂ်းၵွပ်ႈယၢင်ႇၵေႃႈ ၵႆႉယဵၼ်ဢဝ်ပဵၼ်ၵမ်းပဵၼ်ၵမ်း မၢင်ၵမ်းသုတ်းမႃးၽႃႇမိုဝ်းသၢမ်ၼိဝ်ႉ မၢင်ၵမ်းမႃးဝႃႈလွင်းၸၼ်ၶိုၼ်းသုတ်းဢွၵ်ႇလႄႈ ႁဵတ်းၼႆယဝ်ႉ ၵမ်းၼႆႉ ၼၢင်းဝႃႈ တုၵ်ႉၵတႃႇၵေႃႉၼၼ်ႉ မၼ်းတေႁတ်းႁၢၼ် ႁတ်းႁၢၼ် ၵေႃႈတေႁဵတ်းၵႅင်ၸၼ်တူၺ်း ႁဵတ်းၵႅင်ဝႆႉၼႆ တေဢမ်ႇၸၼ်တႄႉ။ ပေႃးၼၢင်းယိပ်းဝႆႉၶွပ်ႇမိုဝ်းဢလွင်းၼႆ ဢဝ်ယိပ်းဝႆႉၼိဝ်ႉမိုဝ်းဢလွင်းဝႆႉလူး ထွၵ်ႈၵႂႃႇၸဵင်ႇဝဵတ်းၵႂႃႇ။ ပေႃးတွတ်ႇယွၵ်ႇလႄႈၵေႃႈ ဢၼ်ၼၢင်း ပေႃးဝႃႈၼၢင်းၸၼ်မိုဝ်းဢလွင်း ၶုၼ်တွတ်ႇယွၼ်ႇယွၵ်ႇလႄႈၵေႃႈ ဢလွင်းဝူင်ႈၶဝ်ႈမႃးသွၵ်ႇၼႃႇ။ ႁႃႉ ဝူင်ႈၶဝ်ႈမႃးသွၵ်ႇဢႃႈ။ ႁတ်းႁၢၼ်တႄႉ မီးသင်ၵူၼ်းၸၢႆးၼႆႉ မိူၼ်ႁိုဝ် မိူၼ်မႄႈၸိင်ႇလွႆ တၵ်ႉၵႂႃႇဝႆႉမၼ်း။ ၵူၼ်းၸၢႆးၸၼ်မႄႈယိင်းၼႆႉ မိူၼ်ႁိုဝ် မိူၼ်လၢၵ်ႈမႆႉၶိုၼ်ႈလွႆ ပေႃးပွႆႇၶိုၼ်ႈၵႂႃႇၶိုၼ်းၼႃႇ မၼ်းလႅၼ်ႈၸွမ်းလင် မၼ်းလႅၼ်ႈၸွမ်းလင်။ ပေႃးၵူၼ်းၸၢႆးၸၼ်မႄႈယိင်းတႄႉ မၼ်းလႅၼ်ႈၸွမ်းလင်၊ ပေႃးမႄႈယိင်းၸၼ်ၵူၼ်းၸၢႆးတႄႉ မႄႈယိင်းၸၼ်ႁႅင်း ၵူၼ်းၸၢႆးတႄႉ ၽႅဝ်တီႈၼိုင်ႈဢႃႈ။ မိူဝ်ႈၼၼ်ႉၼႃႇ လၢတ်ႈၶဝ်ဝႃႈယူႇ လႆႈတႄႉၵမ်းၼႆႉ လႆႈတႄႉၼႃႇ။ ဢလွင်းၵေႃႈ ၵႂၢတ်ႇတႄႉၼႃႇ ၵမ်းၼႆႉ ဢဝ်လၵ်ႉၶဝ်ႈမိူဝ်းၼႂ်းၽႃႈၵွပ်ႇၶၢင်ဢလူး။ ၼၢင်းၵေႃႈ ယႃႇသူပ်းၼမ် မီးဢၼ်လဵဝ်ၵူၺ်း ႁဵတ်းၼႆလူး။ ႁဝ်းသမ်ႉထိုင်ပႆ ၸဵဝ်းမိူဝ်းလူး ယႃႇႁႂ်ႈပၼ်ပိူၼ်ႈတၼ်းႁၼ် ၵႂႃႇယႃႇႁႂ်ႈတၼ်းၶၼ် ယႃႇႁႂ်ႈမႆႈၸႂ် ႁဝ်းပၼ်ထိုင်ၵၢင်ၼႂ် ႁႂ်ႈပဵၼ်ၵၢင်ၶိုၼ်းလႄႈ မိူဝ်းၼႆလူး။ ႁၵ်ႉၵၼ်တႄႉတႄႉဝႃႈဝႃႈ ၼႃႈပေႃးၸပ်းၵၼ် ၶူႈၼင်ပေႃးၽႅပ်ႉ။ သမ်ႉတေဝႃႈ သုတ်းမၼ်းဢၼ်လူႉၼႆႉ ဢမ်ႇၸၢင်ႈ သီႇသူပ်းၼႆႉ ဢမ်ႇၸၢင်ႈလႅမ်ၼႆႉလူးၼႃႇ။ မၼ်းၶိုၵ်ႉၵၼ်ၼေႃႈ။ ဢူၺ်း မၼ်းၶိုၵ်ႉၵၼ်ၼႃႇ၊ ဢူၺ်း မၼ်းၶိုၵ်ႉၵၼ်ၼႃႇ။ ပေႃးဝႃႈ သုတ်းၼႆႉ သီႇသူပ်းၸၢင်ႈလႅမ်လူး၊ သီႇသူပ်းၵေႃႈ ဢမ်ႇၸၢင်ႈလႅမ်လႃႈ။ ဢူၺ်း မၼ်းၶိုၵ်ႉၵၼ်ၼႃႇ၊ ဢူၺ်း မၼ်း ဢႃး မၼ်းၸွၼ်ႇၼႃႇ ၸဝ်ႈဢိူၺ်း။ ၸွႆႈၼၼ်ႉ ၸၢႆးပိူၼ်ႈၵႂႃႇပွႆး ၸွၼ်ႇမိူဝ်ႈၶႃၵွႆးၼႆႉ လႆႈတီႈပိူၼ်ႈသေသေ ၸွႆႈတႄႉ ၸွႆႈဝႃႈ ပိူၼ်ႈၵႂႃႇပွႆးၵႂႃႇလၢမ်း ၸွႆႈၵႃႈႁိုဝ် ၼမ်ႉမူၺ်ၵေႃႈပူၼ်ႉ ၾူၼ်ၵေႃႈယၢမ်းၼေႃႈ ၶႂ်ႈၺႃးၺႃး ႁဵတ်းဝႃႈ ၵႂႃႇၵွႆးပွႆးၸွႆႈၼႃႇဝႃႈ မၼ်းၸွႆႈၵႃႈႁိုဝ် ၶႃၼႆႉ ၸွႆႈပိူၼ်ႈမူတ်း ၸၢႆးပိူၼ်ႈမူတ်း ၽၵ်းတူတဵမ်ၸူတ်းသေ တႃႇဝႆႉလၢႆၵွႆး ပေႃးဝႃႈ ၵမ်းပီႈဢဝ်မိူဝ်းၼႃႇ ၽၵ်းတူၶၢမ်ႇၸူတ်းသူင်ႇႁႂ်ႈပီႈၶႃႈလူင်ပီႈဢိူဝ်ႈ။ ၵူဝ်ပိူၼ်ႈၸၼ်ႁၼ်ၸၼ်တၢင်း ဢဝ်ပေႃးၵႆႇၸမ်ၶၼ်မႃးၼႆၵေႃႈ ပီႈဢဝ်မိူဝ်းၼႃႇ။ ယႃႇမႆႈၸႂ်ၼႃႇ မိူဝ်းလႂ်ၵေႃႈ ႁဝ်းပီႈႁတ်း ႁဝ်းဢမ်ႇၵူဝ်ၵတ်းၵူဝ်မႆႈ ႁဝ်းၼႆတႄႉ။ ၵွႆးၵႃႈ မိူဝ်ႈလဵဝ်ၼႆႉ ႁဝ်းပႆႇတိုၼ်ႇၼႆၵႃႈ ပႆႇတိုၼ်ႇ ပႆႇတိုၼ်ႇၵၼ်ဝႃႈၼႃႇ။ ပေႃးႁၵ်ႉၵၼ်တၢၼ်ႇၼႃႇ ယင်းဝႃႈပႆႇတိုၼ်ႇၵၼ်ဝႃႈ။ ဢူဝ်း ႁၵ်ႉတႄႉႁၵ်ႉဝႃႈ ၵမ်းၼႆႉ ၵႆႇၶၼ်မႃးၸုပ်ႈၼိုင်ႈ ၵႆႇၶၼ်လိုၵ်းဝႃႈ ပႆႇၸႂ်ႈၵႆႇၶၼ်လႅင်း ၵႆႇၶၼ်ထႅင်ႈၸုပ်ႈ ပႆႇၵႆႇၶၼ်လိုၵ်းဝႃႈ ၶၼ်ၶိူဝ်းဝႃႈၼႆၵေႃႈ လပ်းယဝ်ႉယိူင်ႈ လပ်းၸွမ်းၵၼ်ၵႂႃႇယဝ်ႉ မိူင်းလႅင်းယဝ်ႉ ပႆႇတိုၼ်ႇ လပ်းလိုၵ်ႉၼႃႇလူး လႅတ်ႇပေႃးႁၢၼ်ႉႁၢၼ်ႉ လႅတ်ႇပေႃးၵုၼ်ႇၵူၼ်ႈၽၢၼ်ႇၼေႃႈ ပႆႇတိုၼ်ႇ ၼၢႆးသထေး ၶီႈသထေးၶႃမႃး ၵမ်းၼႆႉမႃး မႃးဝႄႈ မႃးဝႄႈ သဵင်တိၼ် သဵင်တိၼ်လေႃႉမႃႉမေႃႉမႃးယဝ်ႉ သဵင်တိၼ်သွမ်းသၢႆႉမႃး ပႃႇၸွၵ်း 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 မႃးဝႄႈၼေႃႈ။ သဵင်ႁိင်ႇမႃး သဵင်ႁိင်ႇၶိုၼ်းမႃး ဢွၵ်ႇမႃးယဝ်ႉလူး မႃးၽူႈသတ်းတူၵိူၼ်ႇၵလႃး ၵလႃးၵိင်ႇ ၼႆၶႃႈ။ လူဝ်ႇဝႃႈၼႆ တုၵ်ႉၵတႃႇၼႆႉ တိုၼ်ႇလူး မီးယိင်းၼႆႉ မၼ်းတိုၼ်ႇ တိုၼ်ႇယဝ်ႉ မၼ်းၸၢင်ႈလုၵ်ႉ ဢဝ်လုၵ်ႉပိူၼ်ႈၶဝ်ႈၵိူၼ်ႇမႃး လႆႈၶူဝ်လႆႈဢႃႈ။ ႁႃႉ ၶဝ်မႃးၼႆႉ ၸဝ်ႈတႄႉ ႁဵတ်းၵၼ်လႃႈ တႃပႂ်ႉထဝ်ႈ ၼၢႆးသထေးၼႆႉ မႃးႁွင်ႉပေႃႉႁွင်ႉၶႃႈ ၵႂႃႇတီႈတလၢင်းၼႆႉ ဢီႇၼၢင်းၼႆႉ ၵႂႃႇလႃႈသူဝႃႈ လႃႈပေႃးၼၢႆး မူၵေႃႈဢမ်ႇဢွႆႇ ဝူဝ်းၵေႃႈဢမ်ႇၵွႆႇ ၵႂၢႆးၵေႃႈဢမ်ႇၽူတ်း လွင်ႈတႄႉ ၽၵ်းသူလင် ပိဝ်ၵေႃႈမူၼ်းမူၼ်း သဵင်ၵေႃႈဢမ်ႇၽုၺ်ႇ ၵၼ်ၾႆးပႆႇဢွၵ်ႇႁိူၼ်း သူဝႃႈ ၵႂႃႇလႃႈသူဝႃႈ ဝႃႈလႄႈ ႁူဝ်း ၵူၼ်းၵႂႃႇပွႆးမႃးၸွမ်းၵၼ်ၼင်ႇ ၵၢၼ်ႁိူၼ်းယၢင်ၵေႃႈဢမ်ႇႁဵတ်း ပဵတ်းၵေႃႈဢမ်ႇလဵင်ႉ ၵႆႇၵေႃႈဢမ်ႇဢဝ်ဢွၵ်ႇလဝ်ႈ မိူင်းပေႃးလႅင်းယဝ်ႉ ဢမ်ႇၵႃးလႅတ်ႇပေႃးမႆႈ မႃးၸိုင်ၵႂႃႇလႄႈ ၵႆႇသူဝႃႈ ၼႆယၢင်ႇ ဢီႈယၢင်ႇဢႃႈ ၵူၼ်းၵႂႃႇပွႆးမႃးၸွမ်းၵၼ်ၼင်ႇ ပိူၼ်ႈလႆႈႁူႉထၢမ်ႁဝ်းတီႈလႂ်ၼႆၼႆႉ ၸွင်ႇဝႃႈ ၵူႈပွၵ်ႈၵူႈလၢၵ်ႈၵၼ်မႃးလႄႈ ၵၢၼ်ႁိူၼ်းၵၢၼ်ယေး ပေႃးယဝ်ႉပေႃးတူဝ်ႈသေ ၼႆလႄႈ ၵၢၼ်ႁိူၼ်းပႆႇယေး ဢမ်ႇႁဵတ်းၼႆ ၸႂ်ႉမဵဝ်းဝူဝ်းၵေႃႈဢမ်ႇၵွႆဝႃႈ ၽၵ်းတူဝူဝ်း ၽၵ်းတူၵႂၢႆးၵေႃႈဢမ်ႇၽုၺ်ႇဝႃႈ သႅင်ႇၵေႃႈဢမ်ႇၽုၺ်ႇဝႃႈ ၵၼ်ၾႆးပႆႇဢွၵ်ႇႁိူၼ်း လွင်ႈတႄႉၵၢင်မၼ်းဝူဝ်း လႅတ်ႇမႆႈႁၢၼ်းႁၢၼ်းၼႃႇ လွင်ႈတႄႉလႄႈ ယဵၼ်သီႇသီႇလႃႈ သူဝႃႈ ၵႃႈလႂ်ဢႃႈ သူဝႃႈ သူဢမ်ႇပိူၼ်ႈတူၺ်းဢဝ်လႃႈ ၵႂႃႇလႂ်ၵေႃႈယဝ်ႉ ဢမ်ႇႁူႉဢေႈ။ ၼၢႆးသထေးၶိုၼ်ႈမိူဝ်း ၵိုင်ႇ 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 ၶိုၼ်ႈမွင်း တုၵ်ႉၵတႃႇတႄႉ တိုၼ်ႇ ဢူဝ်ႈ ႁူဝ်ၸႂ်ၼႆႉ ပၵ်း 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 ဢဝ်ဝၢဝ်းလႃႈ ၸဝ်ႈၶႂ်ႈလုၵ်ႉလၢင်ႉၵေႃႈၼႆ ဢဝ်ဝႃႈ ၶႂ်ႈပဵၼ်ႁိုဝ်ပဵၼ်မၼ်း ပေႃးၸဝ်ႈၶႂ်ႈလုၵ်ႉလၢင်ႉ တူၺ်းႁိုဝ်မႅၼ်ႈပဵၼ်ႁိုဝ်ယဝ်ႉ ဢလူဝ်း ဝႆႉ ၼၢႆးသထေး ဢီးတူၺ်းၽၵ်းတူၵေႃႈလႆႈ ဢူဝ်ႈ ၽၵ်းတူၵေႃႈ ဢမ်ႇသွတ်ႇသေႃးလွင်ႈၼႆႉ မၼ်းၵေႃႈလႆႈ မိူဝ်ႈဢီးၽၵ်းတူၼႂ်း ၽၵ်းတူပႅတ်ႈတွၵ်ႇ ဢူဝ်ႈ ၼႆႉၵေႃႈဢမ်ႇဢိုတ်း ပေႃးၼႃႈၵေႃႈ ပႆႇလုၵ်ႉႁိုဝ် ဢမ်ႇတၼ်းၸႂ်ၵႃႈ ၵဝ်ၵေႃႈ ဢူႈၽၵ်း ဢီးၽၵ်းတူထပ်းၼႂ်း ပႆႇလုၵ်ႉတႄႉ ၽႃႈၵၢင်ယင်းၶဵင်ႇတိုၼ်းၼိုင်ႈ လွၼ်ႉလႆႈႁဝ်းဝႃႈလႄႈ ပေႃးဢူႈမႄႈမီးႁိူၼ်း တိုၼ်းလုၵ်ႉလႃႈၶဝ် တိုၼ်းဝႃႈလူး မီးၵေႃႉၶူၼ်ႉၶဝ်ၼႆႉ ၼၢႆးသထေးၵေႃႈ ၶီႇႁွၵ်ႉၽႃႈၵၢင်ၶိုၼ်ႈမႃးၼႆဝႃႈ မၼ်းၸႂ်လၢႆယဝ်ႉၼႆၼေႃႈ။ ႁၼ်ယဝ်ႉ ဢႃႈယဝ်ႉ ဢၢႆႈၸဵင်ႇၸႄႈတၢင် ၶီႇတၢင်တူၺ်း မႄႈ လုၵ်ႈယိင်းတေလႆႈမႃး ၸႂ်ႉၸႂ်ႉလႃႈ တီႈပိူၼ်ႈ ႁၼ်ၶႃၼင်ႇၵၼ်ၼႃႇ ၶႃၵူၼ်းယိင်းၵွၼ်ႇ ၶႃၵူၼ်းၸၢႆး ႁၼ်ၶႃၼင်ႇၵၼ် ဢဝ်မႃးတၢၵ်ႇၼႆႉ ၼၢႆးသထေးၼႆႉ ဢမ်ႇၸၢင်ႈဝႃႈႁိုဝ် ဢဝ်ပဵၼ်မၢၵ်ႇပၵ်း မႃးၶမ်ဢူၵ်းႁႂ်ႈၵမ်း ၶဵဝ်မႃးဢိုတ်း ၼႆၼႃႇ ႁႆႈၵေႃႈဢမ်ႇၸၢင်ႈႁႆႈ ၶူဝ်ၵေႃႈဢမ်ႇၸၢင်ႈၶူဝ် လႃႈပႆႇၸၢင်ႈလႃႈ ၵူဝ်ၵေႃႈဢမ်ႇၵူဝ် ၵႂႃႇၵႃႈၼၢႆးသထေးၼႆႉ သၼ်ႇတၢမ်ႇ တၢမ်ႇၸၢမ်ႇ တေႃးသၼႆႉ ၽုတ်းၶိုၼ်ႈမႃးလႄႈ ပေႃးၼႆၵေႃႈ မိူၼ်ပိူၼ်ႈ မိူၼ်ၾႆးမႆႈယၢမ်းၼႃႇ ဝၢၼ်ႁူၵေႃႈ လႅင်မႃးတႄႉ ႁိူဝ်ႇၸီႇၼႃႈၽၢင် ဢွၵ်ႇမႃးတႄႉ ႁိူဝ်ႇတူင်ႇၵၢင်ၵေႃႈ လႆဢွၵ်ႇမႃးတႄႉ ၼၢႆးသထေးၼႆႉ သၼ်ႇယႂ်ႇယႂ်ႇဝႃႈ ဢေႃႈ ၵမ်ႇၵႃႇပွႆး ၵမ်ႇၵႃႇပွႆး ဢၵျွင်းဝႃႈ မၼ်းဢၢၼ်းႁဵတ်းၼႆႁွႆး၊ ယူႇဝႃႈတေၼွၼ်းၵွႆးၼႃႇ ၸွမ်းၼွၼ်းသွင်ဢဝ်ၼႃႇ။ ဢလူဝ်း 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 ဢီႇၼၢင်းၼႆႉ ၸၢင်ႈႁဵတ်းၼႆ လုၵ်ႈဢိူၺ်းမႄႈဢိူၺ်း၊ ဢီႇၼၢင်းမႂ်း ၸၢင်ႈႁဵတ်းၼႆလႃႇၸဝ်ႈ။ ၸၼ်တႃဝူၺ်းမႆႉ မၼ်းၸူၵ်းၵႂႃႇပၼ်ၼႂ်းၵူၼ်းၸၢႆးၼေႃႈ၊ ၵူၼ်းၸၢႆးတႄႉ မၼ်းႁႂ်ႈယၢင်ႈၵဝ်ႇ၊ မၼ်းမႃးပၼ်လႄႈ လုၵ်ႈယိင်းႁဝ်း လွင်ႈၽၵ်းတူၽုၺ်ႇဝႆႉ ပိူၼ်ႈႁိုဝ်ၶိုၼ်ႈမႃးၼၼ်ႉၼႆၼႃႇ။ လႄႈ မၼ်းလႆႈယၵ်ႉပၼ် လုၵ်ႈယိင်းတိုၵ်ႉလိူဝ်မႆႈ။ ဢူဝ်း လုၵ်ႈ မႂ်းၸၢင်ႈႁဵတ်းမႂ်း။ ဢိူဝ်ႈ လုၵ်ႈယိင်းၵေႃႈ ၼႅတ်ႈလုၵ်ႈမႃး လီ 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 ၶဵၼ်ၶူၼ်ႁူဝ်ၼႆ။ ၽႂ်ၼႆႉ ၼွၼ်းၼႆႉ၊ ၽႂ်ၼွၼ်းၼႆႉ၊ ၽႂ် ပဵၼ်ၽႂ်ၼွၼ်းၼႆႉ၊ ၽႂ်ၸၢင်ႈႁူႉမႂ်းဢိူဝ်ႈ ပဵၼ်ၽႂ်ၼွၼ်းၼႆႉ၊ ၽႂ်ႁူႉ ၽႂ်ၸၢင်ႈႁူႉပဵၼ်မႂ်းဢိူဝ်ႈ ႁူႉပဵၼ်ၽႂ်ၼွၼ်းၼႆႉ ၵေႃႈမႂ်းႁူႉၼႆႉ၊ ႁူႉပိူၼ်ႈၼေႃႈ။ ပိူၼ်ႈဢီႈသင်ၼႆႉ ၼႆႉ ၼႆႉ ဢိူဝ်ႈ ဢူဝ်ႈ ဢေႃႈ ၸိုဝ်ႈမႂ်းၸၢင်ႈႁဵတ်းၼႆ ဢီႇၼၢင်းဢိူၺ်း မႄႈ။ ၵႃႈပႃႈလင်မႃးၼႆႉ ၵဝ်ဝႃႈမႂ်းပဵၼ်လုၵ်ႈသထေးဢိူဝ်ႈ လုၵ်ႈယိင်းဢိူၺ်း။ ၵမ်းၼႆႉ မႂ်းပဵၼ်လုၵ်ႈၶႃႈၵၢႆးဢႃႈ ၵႃႈပဵၼ်ၵူၼ်းၸၢႆး မႂ်းၼႆႉ ဢၼ်ဢဝ်ၼွၼ်းလႆႈၼႆ တႄႉတႄႉၼႆ မႂ်းဝႃႈ ႁႃး။ ၵႃႈပႃႈလင်မႃးၼႆႉ ၵဝ်ဝႃႈမၼ်းပဵၼ်လုၵ်ႈၸွႆႉလုၵ်ႈၵူမ်းဢိူဝ်ႈ။ မိူဝ်ႈလဵဝ်ၼႆႉ မၼ်းတေပဵၼ်လုၵ်ႈမူႇလုၵ်ႈပေႉ လုၵ်ႈၵႅၵ်ႉလုၵ်ႈၶႅၵ်ႉၵႂႃႇၵေႃႈႁႃႉ ႁႃး။ မႂ်းတေႁိုဝ်ၼႆႉ မႂ်းဢမ်ႇႁူႉၼႆႉ ဢမ်ႇႁူႉ မၼ်းပဵၼ်ဢတုၵ်ႉၵတႃႇ ၵူၼ်းၽၢၼ်ၶၢႆၵိၼ်ၽိုၼ်းၼႆႉ ဢမ်ႇႁူႉမူႇ။ ၸၢႆးဢိူၺ်း မႄႈဢိူၺ်း ၸၢႆးဢိူၺ်း မႄႈဢိူၺ်း မၼ်းသေလႆႈပဵၼ်ၼေႃႈ လူဝ်ႇမႄႈၵေႃႈ ပဵၼ်မႂ်းၶႂ်ႈႁဵတ်း ပေႃးမၼ်းႁဵတ်း မၼ်းတေပဵၼ်ႁႃႉ။ ၵူၼ်းယၢင်ႇပီႈ ပဵၼ်လၢႆၸိူင်ႉမႂ်းၼႆႉ ၶႂ်ႈလႆႈသထေးဢဝ်လႄႈ ၶႂ်ႈလႆႈဢမၢတ်ႈဢဝ်လႄႈ ၶႂ်ႈလႆႈႁေႃၶမ်းဢဝ်လႄႈ ၵူၼ်းႁၢင်ႈလီၽၢင်လဝ်း ၽႂ်ဢမ်ႇၶႂ်ႈလႆႈ ႁဝ်းၵေႃႈမီးၵေႃႉႁိုဝ် ပေႃးယင်းမီးၸႂ်ႁိုဝ် ပဵၼ်ၵူၼ်းၶႂ်ႈမႂ်းလၢႆလၢႆႁိုဝ် ဢၼ်ၶႂ်ႈလႆႈမႂ်းၵိုၼ်းၵူၼ်းတၢႆၵေႃႈႁိုဝ် ဢၼ်ၶႂ်ႈလႆႈမႂ်း ၶႂ်ႈမႂ်းၵၢဝ်ႇၵူၼ်း ဢၢႆႈၵွတ်ႇၽၼ်ၵၼ်ၼႆ ဢၢႆႈၵွတ်ႇၽၼ်ၵၼ်ၼႆ ၽိုၼ်း ဢၢႆႈၶၢႆၽိုၼ်းၽၼ်ၶဝ်ႈ လုၵ်ႈပူႇထဝ်ႈၼၢႆးထဝ်ႈႁူဝ်ဝဵင်းဢၼ်ၼႆႉ ၵဵင်းၶဝ်ပေႃးလႆႈမႃးဢုတ်ႇတင်ႈၵိၼ်ဢၼ်ၼႆႉ ႁၼ်ဝႃႈၵႂႃႇမိူင်းၵူၼ်း မိူဝ်ႈလဵဝ် မႂ်းမႃးၼွၼ်းၵွၼ်ႇဢွၵ်ႇၵႃႈၼႆႉ တၢမ်မႂ်းမွတ်ႇႁႃႉ မႂ်းဢမ်ႇတူၺ်းၵူၼ်းလီလီ ႁဵတ်းလီလူး မႂ်းဝႃႈ ၵူၼ်းႁဝ်းၼႆႉ ဢၵႄးတၢၼ်ႇတႄႉ ပေႃးတၢၼ်ႇၸွႆႉ ဢၵႄးတၢၼ်ႇၸွႆႉ ပေႃးတၢၼ်ႇႁဵင်လူး ၼႂ်းလႅင်ႇတၵ်ႉသီႇတၵ်ႉသဵင် ၶႂ်ႈလႆႈၽူဝ်ယိမ်လၢတ်ႈႁဝ်းမႄႈ မႂ်းၵႂႃႇၵူၼ်းၶၢႆလူၶၢႆၽိုၼ်း မႃးၼွၼ်းလူၺ်ႈတင်းၶိုၼ်း ဝႃႈၵႂႃႇပွႆး ၵႂႃႇပွႆး ဢၵျွင်းမႂ်းၺၢၼ်ႇၸိူင်ႉၼႆ ၵူၼ်းႁဝ်းၸိူင်ႉမႂ်းၼႆႉ ၸၢႆးဢိူၺ်း မႄႈဢိူၺ်း မၼ်းသေလႆႈပဵၼ်ၼေႃႈၶႃႈလူး။ ဢိူဝ်ႈ ပဵၼ် ဢိူဝ်ႈ မႂ်းႁဵတ်းဢိူဝ်ႈ ပေႃးမႂ်းႁဵတ်း မႂ်းပဵၼ်ဢႃႈ။ ဢၢႆႈတုၵ်ႉၵတႃႇၵေႃႈလၢႆးဢိူဝ်ႈ ဢမ်ႇလီမႃးၼွၼ်းႁိူၼ်းႁဝ်းဢိူဝ်ႈ ဢမ်ႇလီမႃးၼွၼ်းႁိူၼ်းဢီႇၼၢင်းဢိူဝ်ႈ။ တွင်းတႄႉ ၵဝ်ၵႂႃႇပေႃးႁၼ်ဢဝ်ၼႆ ၵဝ်မႃးၸၼ်ၽႃႈၵၢင် တိုၵ်ႉၼွၼ်းၵွၼ်ႇၵၼ် ၽႃႈၵၢင်သဵင်ႈတိုၵ်ႉၼိုင်ႈၼႆ မႃးယၢင်ႇၵၼ်ၼႆႉ ၵူၼ်းၶၢႆလူၶၢႆပိုၼ်းယင်းမႃးလႆႈ ၵူၼ်းၽၢၼ်ငိုၼ်းၽၢၼ်ၶဝ်ႈ ၵူၼ်းဢုပ်ႉၶဝ်ႈဢုပ်ႉၵိူဝ် ၵူၼ်းဢုပ်ႉမၢၵ်ႇၶိူဝ်မၢၵ်ႇၽိတ်ႉၼႆႉ ၵူၼ်းလႆႈလွင်ႈလႆႈတႃလူး မႃးႁူႉတူဝ်မႃမႃးဢၢႆႈ။ ႁႃႉ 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 တုၵ်ႉၵတႃႇဢိူဝ်ႈ မီးလႃႇ မီးၼိူဝ်ႁိူၼ်းၼႆႉဢိူဝ်ႈ မီးၵႃႈလႂ်ၼၼ်ႉၼႃႇ မီးတီႈၼႆႈၼၢင်းၼႆႉၼေႃႈ တေႃႈမၼ်းၼွၼ်းလႆႈၼၢင်းၶိုၼ်းယဝ်ႉၶႃႈမႃး။ ဢေႃႈ မၼ်းၶႂ်ႈဢႅဝ်မၼ်းႁပ်ႉဝႃႈ မၼ်းၶႂ်ႈလင်မၼ်းလႅဝ်ၵႂႃႇ ၶႂ်ႈဢႅဝ်ႁပ်ႉ ၵေႃႈမိူဝ်းတိုၵ်းတႃႇၶဝ်ႈတႃႇၽၵ်းၼႆႉၵႂႃႇ ဢဝ်လူဝ်ႇၵၢၼ်တၢင်ႇႁူးလူင်း မိူဝ်းသူၼ်ႉၵွင်ႈလင်မႂ်း ၸႅမ်ႈလီယဝ်ႉၵႂႃႇ ယွၵ်ႇၵႃႈႁူဝ်ယဝ်ႉၵႂႃႇ ၵူသင်ၶဝ် မေႃႈၶွင်ႁိင်ႇၵူၼ်းၽၢၼ်ၼႃႇ ပိူၼ်ႈၵႂၢင်ၼႃႈမႃးလၼ်ႇလင်ၼႆႉဢႃႈ။ ၼၢင်းဢိူၺ်း ၼၢင်းဢိူၺ်း ႁႄႇလူဝ်ႇ ၵေႇသေႇၵေႇမႃႉႁဝ်းပီၼိုင်ႈ ၵေႇသေႇၵေႇမႃႉႁဝ်းပီၼိုင်ႈ ဢူႈသူတေၶွၼ်ႈဝူၼ်ႉလင်ႁဝ်းႁၵ်ႉပႅတ်ႈယဝ်ႉ။ ဢၼ်တူဝ်ႁဝ်းတႄႉ ၵူဝ်တၢႆၵေႃႈ ဢိူဝ်ႈ ႁႂ်ႈလူဝ်ႇၵူၼ်းထဝ်ႈသွင်ၵေႃႉၼႆႉ ၵိၼ်ႁၢင်ႈဢိူဝ်ႈၼၢင်းဢိူၺ်း။ ၸွင်ႇပႃးတိုၼ်ႇၼိူဝ်ၵမ်းၼႆႉ တိုၼ်ႇယဝ်ႉဢႃႈ တိုၼ်ႇယဝ်ႉဢႃႈ တိုၼ်ႇလပ်းဢူႈယဝ်ႉ လပ်း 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 တိုၼ်ႇလီၼႃႇ။ ၶဝ်ဝႃႈ ၸူဝ်ႈမိူဝ်ႈၶမ်ႈဝႃး မိူဝ်ႈလႂ်ႁႅင်ႈသုမ်ႇ မိူဝ်ႈလႂ်မႂ်းလပ်း ဢေႃႈ ၶမ်ႈဝႃး တီႈႁဝ်းဢမ်ႇၸၢင်ႈမိူဝ်ႈ တီႈႁဝ်းလပ်းတႄႉ ဢိူဝ်ႈ ၼၼ်ႉႁဝ်းတိုၼ်ႇၼေႃႈလူး ႁဝ်းတိုၼ်ႇၼေႃႈၼၢင်း ဢိူဝ်ႈ ႁဝ်းတိုၼ်ႇၼေႃႈ ၵူဝ်တၢႆဝႃႈ ၵူဝ်တၢႆၼေႃႈ ဢိူဝ်ႈ ပေႃးၵူဝ်တၢႆၵေႃႈ ၵွတ်ႇဢႅဝ်ၶႃႈဢွၵ်ႇၵႂႃႇ ပေႃးဢူႈႁဝ်းၵွၼ်ႇပတ်ႉၼႆ လူမ်ႈၺႅပ်ႈႁဝ်းႁဵၼ်းၼႃႇ မၼ်းၵူဝ်တိူဝ်ႉၶႃႈ မၼ်းႁတ်းႁႅမ်ထိုင်ၽွႆးၼၼ်ႉ ပေႃးပၼ်ႇၵႂႃႇပၼ်ႇၶိုၼ်း ပေႃးၽႅဝ်ၶူဝ်းလႆႈၼႆၵေႃႈ လႅၼ်ႈပတ်ႉတူၺ်းၶိုၼ်းၼႆ လႅၼ်ႈမၢင်မိုဝ်းယဝ်ႉၵႃႈ။ ဢူႈမႄႈသူ တၢင်ႇဢမူႉသႂ်ႇႁဝ်းယူႇၼွင်ႉ တၢင်ႇၶၢမ်ႇတၢင်ႇၶဝ် ဢၢႆပိူၼ်ႈၶဝ် ၶႅၼ်ႇႁတ်းလၢတ်ႈၶႃႈယဝ်ႉ။ ၶဝ်ပဵၼ်သထေး ၵူဝ်ၵႄႈလုၵ်ႈ ၶႅၼ်ႇႁတ်းလၢတ်ႈဢႃႈ။ ၶဝ်ႁတ်းမေႃး ပေႃးလႅၼ်ႈတူၺ်းၶိုၼ်း လႅၼ်ႈပတ်ႉလႆႈၵမ်းလဵဝ်။ ဢိူဝ်ႈ ဝၢႆးမႃးၼႃႇတႄႉၵေႃႈ မၼ်းမႃးလၵ်ႉ ဢိူဝ်ႈ ပိူၼ်ႈဝႃႈၼႆၵေႃႈ ၼၼ်ႉၵေႃႈ ယႂ်ႇမူတ်းဢႃႈ။ ၵွတ်ႇဢႅဝ်ၶဝ်ႈၵၼ် ၵွတ်ႇလုမ်းလုမ်းလႃႈ။ မီးၼိူဝ်ႁိူၼ်းႁႃႉ မီးဢိူဝ်ႈ ၵိုင်ႇတင်ႈ ၵိုင်ႇတင်ႈ ၶိုၼ်ႈမႃးဢဝ်ၼေႃႈ။ ၵမ်းၼႆႉ မႃးလူး ပေႃးလႃႈၶႃႈ ၵူမႃးဢဝ်လႆႈ ဢၼ်ၼႆႉ ၶိင်းၵူၺ်းၸႂ်လဝ်ႈလဝ်ႈ ၼႃႈၵၼ်ၸိူင်ႉၼၼ် သၼ်ႇၸၢပ်ႈၸၢပ်ႈလူး ဢဝ်ၵွၼ်ႇမႃးဝုတ်ႉ ဝုတ်ႉ ဢၢႆႈလဝ်ႈလိင်ႉဢဝ် ဢႅပ်ႇလုၵ်ႈယိင်းပႅတ်ႈ မၼ်းၵူဝ်တိူဝ်ႉၶိုၼ်း ယိုတ်းၶိုၼ်း ဢဝ်ၶိုၼ်းပၼ်ႇပၼ်ႇမႃးဝုတ်ႉ ဝုတ်ႉ ဢၢႆႈလဝ်ႈပႅပ်ႉလုၵ်ႈယိင်းပႅတ်ႈ မၼ်းၵူဝ်ၶိုၼ်း ယိုတ်းၶိုၼ်း ပၼ်ႇပေႇ ပၼ်ႇပေႇဢဝ်ၵၢင်ႁိူၼ်း ႁိုဝ် ငေႃႈယႃႇတိုၵ်းၸိူင်ႉ တိုၵ်းၵမ်း ၶွင်လူင်မႅပ်ႉလုၵ်ႈယိင်းလီလႄႈ ပၼ်ႇၵၼ် ပၼ်ႇၶိုၼ်ႈၵၢင်ႁိူၼ်း။ ၵမ်းၼႆႉ သထေးဢမ်ႇတူၺ်းလႆႈဢလူဝ်း ၶဝ်ႁိုဝ်ၶီႈသထေးၼႆႉ ဢွၵ်ႇဢလူဝ်း ႁိုဝ်ၼွၵ်ႈသွၵ်ႇပေႃးလႆႈယဝ်ႉၼႃႇ။ ၵႃႈယဝ်ႉၵႃႈၶိင်းလွႆ ၵႃႈယဝ်ႉၵႃႈၶိင်းလွႆ လွၼ်ႉၶႂ်ႈႁဝ်းၵေႃႈ ႁဝ်းတိုၼ်းဝၢင်းသူႇ တေမိူဝ်ႈလႂ်၊ ႁဝ်းတိုၼ်းဝၢင်းသူႇ တေမိူဝ်ႈလႂ်၊ တေမိူဝ်ႈလႂ်။ မိူဝ်ႈလႂ် မိူဝ်ႈလႂ် ၵူဝ်လွၼ်ႉႁၼ် ၵူဝ်လွၼ်ႉႁၼ် သူဝႃႈပဵၼ်သင် ပဵၼ်သင် ပဵၼ်ၼႆ ၵမ်းၼႆႉ လွၼ်ႉႁၼ်လွၼ်ႉယိူင်ႈႁဝ်း ပဵၼ်မႃးၼႆႁိုဝ် သူဝႃႈပဵၼ်သင် ပဵၼ်သင် လုၵ်ႈႁဝ်းၼင်ႈ လုၵ်ႈႁဝ်းၼင်ႈဝႃႈ လုၵ်ႈႁဝ်းၵေႃႈ ၶိုၼ်းယိူင်ႈႁဝ်း သူဝႃႈ သူဝႃႈပဵၼ်သင်ၼႆၼႃႇ ပဵၼ်သင်ၼႆႁိုဝ် ႁဝ်းဝၢင်းသူႇ သုင်ႇထွင်ႇၵႂၢမ်းႁဝ်း လွၼ်ႉယိူင်ႈႁဝ်းလႃႈ ၵမ်းၼႆႉ တေႁိုဝ်လႃႇ ပေႃးၼၼ် ၸႂ်ႈ ႁိူဝ်ႈၶၢဝ်ၵၼ်ႁဵဝ်ႈလေႃႈ ႁိူဝ်ႈၶၢဝ်ၵၼ်ႁဵဝ်ႈ မႃးၵေႃႈ ပဵၼ်ၵေႃႉယိူင်ႈၼႃႇ ပေႃးဢမ်ႇပၼ်ဢဝ်တီႈၵႆႇလီလႃႈ ႁဝ်းလဵင်ႉၵူၼ်းဝႆႉပၼ်ၽီ လဵဝ်ဝႆႉပၼ်ၵူၼ်းၵွၼ်ႇ တိုၼ်းမႅၼ်ႈၼႃႇသူၵေႃႈ ပေႃးမႃးၽၢၼ်ၵေႃႈ မၼ်းၽၢၼ်ႁူဝ်ၽၢၼ်တႃ ၽၢၼ်တိၼ်ၽၢၼ်မိုဝ်းၵေႃႈလူင် ၽၢၼ်ငိုၼ်းၽၢၼ်ၶမ်း ႁဝ်းမီးလူးသူဝႃႈ မၼ်းၸင်ႇႁဵတ်းမႃးႁႃလႆႈ ၸင်ႇဝႃႈ တေမိူဝ်ႈၵႆႈၵေႃႈဝႃႈ ႁိုဝ်ၼႃႈၽၢၵ်ႇဢွၵ်ႇယွၼ်ႉမၼ်းဝႆႉ ဢဝ်ၶၢမ်ႈပၼ်ႇလူင် ဢဝ်ၶၢမ်ႈလူင် ပႃးတႅမ်ႈပလိုၵ်း ၼႆယဝ်ႉ။ ၵႃႈမိူဝ်ႈယႃႈၶဝ်တႅၵ်ႇမႃး ပုၵ်ႈၸေႃႇၵၼ်ႇတူၺ်းလႄႈ ဢဝ်ၵၼ်ႁေ မိူဝ်ႈယႃႈၶဝ်တႅၵ်ႇမႃး ပုၵ်ႈၸေႃႇၵၼ်ႇတူၺ်းမႃး ဢေႃႈ ၶဝ်မႃးပုၵ်ႈၸေႃႇၵၼ်ႇတူၺ်း ပေႃႈၶဝ် မႄႈၶဝ် ႁၵ်ႉၶိူဝ်းၽူႈ ႁၵ်ႉၶိူဝ်းဢၢႆႈၼၢင်း မႃးၵၼ်ႇတူၺ်းႁႃ ဢမ်ႇၽိတ်းၵေႃႈၵူဝ်ၽိတ်း ဢမ်ႇၽိတ်းၵေႃႈၵူဝ်ပဵၼ် ၶဝ်မႃးတေႃႇၼႂ်းၼႆႉ ၶဝ်လႆႈဝႆႉပဵၼ် ၵႃႇယ ၶဝ်လႆႈဝႆႉပဵၼ်ၵႃႇယၵမ်ႇ ဢပျၢတ်ႈၵေႃႈႁႂ်ႈၵၢင်ႈ ဝႆႉပဵၼ်ဝၸီႇၵမ်ႇ ဢပျၢတ်ႈၵေႃႈၵၢင်ႈ ဝႃႈမၼ်းၼေႃႈ ၵမ်ႇ ဢပျၢတ်ႈၵေႃႈႁႂ်ႈၵၢင်ႈ တင်းဢၢႆႈၼၢင်းလႄႈ တင်းၶဝ်ၶဝ်ၼႆႉၵေႃႈ ယွၼ်းပုၵ်ႈၸေႃႇၵၼ်ႇတူၺ်း ပေႃႈမႄႈၶႃႈ။ မႂ်းယင်းမႃးၼွၼ်းလူၺ်ႈၼႃႈဢၢႆႈၼႆႉ မိူဝ်ႈလႂ်လူး။ ဢေႃႈ မိူဝ်ႈၶႃႈတႄႇၸႃႉမႃးၼွၼ်းတႄႉ မၼ်းၸႂ်ႈၸိူင်ႉၼၼ်ၶႃႈ။ ၶႃႈၵေႃႈမႃးႁၢပ်ႇၶိုၼ်းမႃးၶျဝ်ႉၼမ်ႉဝေႃႇ ၼၢင်းၵေႃႈၵႂႃႇလၢတ်ႈတေႃႇၶႃႈ မၼ်းၼမ်ၶႃႈလႆႈၽိုၼ်ၶႃႈ ပၼ်ၶႃႈပဵင်းလၵ်းၶီႈၵႃႈ ၽိူဝ်ႇၵၢၼ်ပူၼ်ႉၼၢင်းသမ်ႉဝႃႈ ၵူဝ်ပိူၼ်ႈလၵ်ႉလႄႈ ၸႂ်ႉၶၢဝ်ႇမႃးဝႆႉၵႃႈသိုင်ႇၶိုၼ်း။ ၶႃႈၵေႃႈသမ်ႉဝႃႈ ငိုၼ်း 3 ပီ မိူဝ်ႈလၢတ်ႈၵၼ်ပႃးသိုင်ႇ ၶႃႈၵေႃႈဝႃႈၼႆလႄႈ ၶႃႈၵေႃႈယွၼ်းၶၼ်တၢင်း ၵႅင်ၶဝ်ႈတိုၵ်ႉၶဝ်ႈတႃႇၼိုင်ႈၼႆ ၼၢင်းၵေႃႈပဵင်းၶဝ်ႈၽၵ်းၼိုင်ႈတႃႇ ႁဝ်းၶႃႈပၼ်ၵိၼ်လႆႈၼႆလႄႈ ၶႃႈၵေႃႈႁႃဢဝ်ၽိုၼ်းဝႆႉၵႃႈသိုဝ်ႈၼႂ်းသိုင်ႇမၼ်းၶႃႈ။ ၶႃႈၵေႃႈမႃးၵိၼ်ၶဝ်ႈယဝ်ႉ ၵမ်းၼႆႉ ၶႃႈၵေႃႈဝႃႈ ႁိူၼ်းသထေးၼႆႉ ဢမ်ႇတွၼ်ႈႁၼ်ၼႆ ပွၵ်ႈႁၼ်ၼွၵ်ႈႁၼ်ၼႂ်း ယွၼ်းတူၺ်းၼိုင်ႈ ၼၢင်းသထေးၶႃႈၼႆ။ ၼၢင်းသထေးသမ်ႉပၼ်ၶႃႈၵႂႃႇလႄႇတူၺ်းၼႂ်းႁိူၼ်းၶႃႈ ၵမ်းၼႆႉ ၶႃႈၵေႃႈလႄႇၵႂႃႇလႄႇမႃး လႄႇၵႂႃႇလႄႇမႃးၶႃႈ။ ၵႂႃႇၺႃးတီႈလႂ်ၵေႃႈႁၢင်ႈလီ တီႈလႂ်ၵေႃႈႁၢင်ႈလဝ်း တီႈလႂ်ၵေႃႈႁၢင်ႈလီ တီႈႁၢင်ႈလဝ်း။ သမ်ႉမိူဝ်းႁၼ်တီႈၼွၼ်းပေႃႈမႄႈသထေးႁဝ်းႁၢင်ႈလီၼႃႇ ၶႃႈသမ်ႉပၢႆႈလူင်းၵႂႃႇတၢင်းတႂ်ႈႁၼ်ၼႆႉ တီႈၼွၼ်းၼၢင်း။ ၵမ်းၼႆႉ တီႈၼွၼ်းၼၢင်း လဝ်းၵေႃႈလဝ်းၼႃႇလႄႈ ဢဝ်ငဝ်းမၼ်းတွၵ်ႇဢဝ်တႃၶႃႈ မၼ်းၵေႃႈဢဝ်ၶႃႈလူမ်းပဵၼ်လူမ်းပၼ်ႇလူမ်းမဝ်းလႄႈ ၵၢမ်ႇလႄႈၼႆႉၵေႃႈ လူမ်းပလိုၼ်ႉၼွၼ်းၵၼ်ၶႃႈ။ လႄႈၸူဝ်ႈၼွၼ်းၶႃႈ။ ၵူၼ်းၸၢႆး ၸင်ႇဝႃႈ ၵႆႉပဵၼ်ၼႃႇ ၵူၼ်းႁဝ်းလိူတ်ႈလူမ်းၵီႇၼႆႉ မၢင်ၵေႃႉၼႆႉ ၵႂႃႇၵႄႈၵူၼ်းၼမ်ၵေႃႈ ဢမ်ႇၵႂႃႇလႆႈ၊ ပေႃးၵႂႃႇႁၼ်ၵူၼ်းၼမ်ၼႆ တႃလၢႆးၼႆႉ ၵႆႉပဵၼ်ၼႆႉ။ ၼႂ်းၵူၼ်းၽၢၼ် တွၼ်ႈႁၼ်ႁိူၼ်းသထေး မႃးႁၼ်ၵေႃႉပူႇၵေႃႉၽေးၼႆႉ ဢဝ်မဝ်းၵေႃႈ ပၼ်ႇၵႂႃႇလႆႈ လႆႈလုမ်ႉၼွၼ်းၵေႃႈ မီးတႄႉၵႂႃႇ မီးၵႂႃႇဝႃႈ။ ဢီႇၼၢင်းလူးႁႅင်း ၵူၼ်းၸၢႆးၵူၼ်းၼွၼ်း တီႈၼွၼ်းႁွင်ႈ မႃးၼွၼ်းလူၺ်ႈ ပႃးလူၺ်ႈ ဢၢႆႈဢမ်ႇၸႂ်ႈလူင်ၼႆႉ ဢၢႆႈတီႈမၼ်းမီးလူၺ်ႈ ယေႃးၵႃႇလႅင်ၼွၼ်းလူး မၼ်းပဵၼ်ယေႃးၵႃႇၼွၼ်းၼၼ်ႉၼႃႇ ယႃႇႁိုဝ် ၵူၼ်းၸၢႆးမီးယေႃးၵႃႇၼွၼ်း မႃးသမ်ႉမီးယေႃးၵႃႇၼွၼ်းထႅင်ႈယဝ်ႉလႃႇၼၼ်ႉ မႂ်းဢမ်ႇယၢမ်ႈႁၼ်ၵေႃႈ ဢမ်ႇၸႂ်ႈတီႈၼွၼ်းႁဝ်း။ ဢေႃႈ ၼႆၶႃႈ ဢၼ်ၶႃႈလုၵ်ႈယိင်းတႄႉ ပေႃႈဢိူၺ်း မႄႈဢိူၺ်း ဢၼ်ၶႃႈတႄႉ ၶႃႈၵူၼ်းထွမ်ႇၵႂၢမ်းလႆႈပဵၼ်ဢေႃႈ။ ထွမ်ႇၵႂၢမ်းၸိူင်ႉႁိုဝ်လႆႈပဵၼ် ႁဝ်းၸႂ်ႉၼွၼ်းၵေႃႈဢမ်ႇၸႂ်ႈ။ ၸႂ်ႉၼွၼ်းတႄႉ ဢမ်ႇၸႂ်ႉၼွၼ်းၶႃႈၼႃႇ။ ပီမိူဝ်ႈလဵၵ်ႉပႆႇပေႃးယႂ်ႇၶႃႈ ဢူႈမႄႈသင်ႇသွၼ်သုင်းမႃးဝႃႈ မီးဢူႈမႄႈယိင်းၼႆႉၼႃႇ တီႈၼွၼ်းႁဝ်းမီးတၢင်းၼိူဝ် ယႃႇလႅၼ်ႈၼွၼ်းတၢင်းတႂ်ႈ၊ တီႈၼွၼ်းႁဝ်းမီးတၢင်းတႂ်ႈ ယႃႇလႅၼ်ႈၼွၼ်းတၢင်းၼိူဝ်၊ ယႃႇပေၼွၼ်းဝၢၵ်ႇၼွၼ်းဝိူဝ် ယႃႇၼွၼ်းဢၵ်ႇလႃႉဢၵ်ႇလိူၼ်း၊ ယႃႇပေၼွၼ်းၸွမ်းၵၢင်ႁိူၼ်း ယႃႇပေၼွၼ်းၸွမ်းႁူဝ်ၸွႆးၶႃး ပိူၼ်ႈၵႂႃႇပိူၼ်ႈငၢၼ်း ယၢမ်းမိူဝ်ႈႁဝ်းလပ်း ပိူၼ်ႈႁၼ်ထိုင် မၼ်းဢမ်ႇပေႃးလီ။ မၼ်းပေႃးထုၵ်ႇတႃၽီ မၼ်းပေႃးလီတႃၵူၼ်း။ တီႈၼွၼ်းႁဝ်းမီးလႂ် ႁႂ်ႈၼွၼ်းၵႃႈၼၼ်ႉ။ ဢမဵဝ်းၼၢင်းယိင်းၼႆႉ မိူၼ်ၵူၼ်းၸၢႆးဢီႈ။ ပေႃႈမႄႈသင်ႇသွၼ်သုင်းဝႆႉဝႃႈ သုင်းမႃးဝႆႉဝႃႈ ၼၢင်းယိင်းၼႆႉ မိူၼ်ၼူၵ်ႉယုင်းၶမ်း ၼွၼ်းလမ်းလႂ် တွင်းလမ်းၼၼ်ႉ၊ ၼွၼ်းၵွၼ်းလႂ် တွင်းၵွၼ်းၼၼ်ႉ၊ ယႃႇပေၼွၼ်းဝၢၵ်ႇၼွၼ်းဝိူဝ်။ တီႈၼွၼ်းမီးတၢင်းၼိူဝ် ယႃႇလႆႈၼွၼ်းတၢင်းတႂ်ႈ၊ ပေႃးဢမ်ႇၸႂ်ႈတီႈၼွၼ်း ၼွၼ်းႁဝ်းယႃႇပေၼွၼ်း။ မဵဝ်းၼၢင်းယိင်းၼႆႉ ၼွၼ်းလႆႈၵူႈတီႈ ဢမ်ႇၸႂ်ႈဢေႃႈ။ သင်ႇသွၼ်သုင်းမႃးၸိူင်ႉၼႆလႄႈ ၶႃႈၵေႃႈဝႃႈၸိူင်ႉၸႃႉလႄႈ ဢူဝ်း ၵႂၢမ်းပေႃႈမႄႈၼႆႉ ပေႃးဢမ်ႇဢဝ်ၸွမ်းၵႂၢမ်းပေႃႈမႄႈ ၸင်ႇဢဝ်ၵႂၢမ်းၵႂၢမ်းၽႂ်။ ၶႃႈဝူၼ်ႉၼႂ်းၸႂ်တႄႉလႄႈ ဝႃႈတီႈၼွၼ်းၶႃႈၼႆႉ မီးမတ်ႉၵေႃႈ ၵႃႈလႆႈပတ်ႉပႄႇၼွၼ်း၊ မီးမိၼ်း ၵႃႈလႆႈတိၼ်ပႄႇၼွၼ်း၊ မီးၵူၼ်းတၢႆၵေႃႈ ၸႂ်ၶႃႈယၢႆႉဢွၵ်ႇ မၼ်းဢွၵ်ႇ ၶႃႈၼွၼ်းမူၵ်းႁဵဝ်ႈၶႃႈ။ ၸၢင်ႈဝႃႈၵေႃႈၼေႃႈ ဢီႇၼၢင်းသမ်ႉထွမ်ႇၵႂၢမ်းႁၢႆႉမႄႈၶဝ်ဝႆႉၵေႃႈ ထုၵ်ႇလႆႈၵၼ်တႄႉမူတ်း။ ႁေႃးပႆမႄႈၶဝ် ၶဝ်တိုၵ်ႉႁိူဝ်ႉၼႃႇလူး။ ဢီႇၼၢင်းဢိူၺ်း ဢၢႆႈတုၵ်ႉၵတႃႇဢိူၺ်း မိူဝ်ႈၼႆႉဝၼ်းၼႆႉ ၶိုဝ်းၵေႃႈမႃးဢဝ်ၵၼ် ပေႃးဢမ်ႇပၼ်မၼ်းသင်ႇတေႃႇ ၶိုဝ်းႁူႉတၢင်းပျေႃႇႁႅင်းၵၼ် ပေႃးဢမ်ႇၸွမ်းႁၼ်မၼ်း သမ်ႉတေဢမ်ႇလႆႈလွင်ႈ။ ၸင်ႇႁိုဝ် မဵဝ်းၵွင်ႈၵႆႇမၢၵ်ႇၽၢၼ်ႇ ၵူဝ်မၼ်းမၼ်းမိူဝ်းၼႃႈ ပေႃးဢမ်ႇၽႃႇမၼ်း ၸမ်တေလွတ်ႈမိုဝ်းႁဝ်း။ ဢၼ်ၼႆႉ ၸင်ႇႁိုဝ် ၶိုဝ်းၵဝ်းၵၼ် ၶိုဝ်းႁႅင်းၵၼ်ယဝ်ႉ ႁဝ်းၵေႃႈပၼ်ယဝ်ႉ ႁႂ်ႈလီသွၼ်ႁႂ်ႈတွၼ်းသေၵဝ်ႇ ဢၢႆႈၵေႃႈယႃႇၶဝ်ႈလဝ်ႈၶဝ်ႈႁူၺ်ႈ မႃးယူႇလူၺ်ႈဢီႇၼၢင်းႁေ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ပေႃးၶဝ်ဝႃႈ ၶိုဝ်းၸႃႉလမ်းႁင်းၵၼ် ၶိုဝ်းၽိတ်းၵၼ်မႃး ယႃႇပေၵႃႉၵႃႉဝႃႈဝႃႈ ယႃႇပေပၢၵ်ႇၸႃႉသဵင်ၸၢင် ယႃႇတႃၶၢင်တႃၶိတ်း ၶိုဝ်းၽိတ်းၵၼ်မႃး ယႃႇဝႃႈၵူၼ်းတႅမ်ႇၵူၼ်းယေႃႈ။ ဢီႇၼၢင်းၵေႃႈ လႆႈဝႆႉၸႂ်ဝႆႉၶေႃးဝႆႉ သၽေႃးၸေႇတၼႃႇ ႁႂ်ႈလႆႈမိူၼ်ၼင်ႇၵႃႈလႆႈလုၵ်ႈၵူၼ်းမီး မိူၼ်ၼင်ႇလႆႈလုၵ်ႈသိၵျႃး မိူၼ်ၼင်ႇလႆႈလုၵ်ႈၶုၼ်ႁေႃၶမ်း ဝႆႉမိူၼ်ၸိူင်ႉၼၼ်။ ဢီႇဢိူၺ်း ဢီႇ ပေႃးၸႃႉလမ်းမႃး သမ်ႉတေဝႃႈ ဝိႁၢင်ႈၵႃႈၼူင်ၵႃႈ ဢၢႆႈတုၵ်ႉၵတႃႇ ဢၢႆႈၽၢတ်ႇ ဢၢႆႈႁဵင် ဢၢႆႈၵွၵ်း ဢၢႆႈယွၵ်း ဢၢႆႈယွၵ်း ဢၢႆႈၵျႅၵ်ႉ ဢၢႆႈပႅတ်ႈလၢႆ။ မိူဝ်ႈမႂ်းမႃး ဢမ်ႇလႆႈႁၢင်ႈမႃး မႂ်းပဵၼ်ၸိူင်ႉၼၼ် မႂ်းပဵၼ်ၸိူင်ႉၼႆ ဢၼ်ၼႆႉဢမ်ႇလီဝႃႈ ဢၼ်ၼႆႉဢမ်ႇလီၼႄႇ။ မဵဝ်းၼၢင်းယိင်းဝႃႈ သတိလီလီ မႂ်းဝႃႈ မႄႈယိင်းမၢင်ၵေႃႉၼႆႉ မၼ်းၵႆႉပဵၼ် မိူဝ်ႈၶဝ်ၶႂ်ႈလႆႈတႄႉ ပဵၼ်ၼၼ်ၵေႃႈဢဝ် ပဵၼ်ၼႆၵေႃႈဢဝ် ပႃးလိၼ်ၵိၼ်ၵႅပ်ႈၵေႃႈပျေႃႇဢႃႈ။ ပဵၼ်ႁိုဝ်ၵႃႈယဝ်ႉ ပေႃးဢဝ်ၵၼ်မႃးႁိုင်မႃး သမ်ႉဝႃႈ ဢၢႆႈယွၵ်း ဢၢႆႈၵျႅၵ်ႉ ဢၢႆႈပႅတ်ႈလၢႆဝႃႈ ဢူဝ်း မႃးဢိင်ၵဝ်ၵႂႃႇၵႂႃႇ ၸႂ်ယႂ်ႇၵဝ်ၵႂႃႇၵႂႃႇ ၸႂ်ယႂ်ႇငိုၼ်းၵဝ် ၸႂ်ယႂ်ႇၶမ်းၵဝ်ၵႂႃႇၵႂႃႇ မီးၵဝ် မႂ်းယင်းလုၵ်ႉလႆႈ မႂ်းယင်းပဵၼ်ၵူၼ်းလႆႈ ပေႃးၶႂ်ႈပွင်ႇႁင်းၽူဝ်မႃးလႄႈ ပွင်ႇၵဝ်ဝႃႈ ၵႃႈပဵၼ်ၵူဝ်တူၵ်းငႃးလၢႆးလႃႇ ၵူၼ်းၸၢႆးၵေႃႈ ပဵၼ်မိူၼ်ၼင်ႇႁဝ်း ဢဝ်မၢၵ်ႇၽိတ်ႉၽုၵ်ႇၶဝ် သၢႆလူမ်းဝႆႉဢႃႈ။ ၵူင်ၶိုၼ်းငဝ်ႈၵိုၼ်း ၵူင်ၶိုၼ်းၶဝ်ႈၼႃႈၶဝ်ႈတႃႁဝ်းၶိုၼ်း။ ပေႃးဝႃႈမၼ်းမီးငိုၼ်းၵေႃႈ သုတ်းတီႈမဝ်မႃးၼွၼ်းလူၺ်ႈဢဝ်လူး၊ မၼ်းမီးၶမ်းမဝ်မႃးၼွၼ်းလူၺ်ႈဢဝ်လူး။ ၸၢႆးႁိူၺ်း မႄႈဝႃႈ ဢၼ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁၵ်ႉၵၼ်ပႅင်းၵၼ် ႁဝ်းၵေႃႈပၼ်သူပဵၼ်ၽူဝ်ပဵၼ်မေး ပဵၼ်ႁဵၼ်းပဵၼ်ယေး ဢႃႇယုဝၼ်းၼၢင်းၼႆႉ သုၶင်ပလၢင်ႇလီလႄႈ လုၵ်ႈဢိူၺ်း။ ပေႃးပႆလႄႈသူ။ ဢၢႆႈဢိူၺ်း ၸၢႆးႁိူၺ်း မႂ်းဝႃႈ ၵေႃႉလႂ်ၵေႃႈ ထုၵ်ႇလႆႈပဵၼ်ႁဵၼ်း ထုၵ်ႇလႆႈႁဵၼ်းပဵၼ်သိူဝ် မႂ်းၵေႃႈဢမ်ႇတွၼ်ႉႁၼ်ႁိူၼ်းသထေး။ ဢီႇၼၢင်းၵေႃႈ သမ်ႉထွမ်ႇၵႂၢမ်းႁဝ်းပေႃႈမႄႈ။ ၵမ်းၼႆႉ ႁဝ်းၵေႃႈ ဢၢပ်ႇၼႃႈထႃးပၼ် ၶိူဝ်းပဵၼ်လုၵ်ႈၶူၺ်ႁဝ်းယဝ်ႉ ဢၢႆႈဢိူၺ်း မႃးပဵၼ်လုၵ်ႈၶူၺ်ႁဝ်းဢႃႈ။ လီယဝ်ႉ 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 ၸူမ်းဢႃႈ ယူႇလီၵိၼ်ဝၢၼ်ဢႃႈ ပူၼ်ႉတၢင်းၽၢၼ်မႃးမိူဝ်ႈၼႆႉလႆႈဢိူဝ်ႈ။ ဢေႃႈ ၸူမ်းၶႃႈ ၸူမ်းဢႃႈ။ ဝႃႈၵႂႃႇမိူဝ်းဝႃႈ ဢူႈဝႃႈမႄႈသူမႃးလႃႈ ဢဝ်မႃးၶိုၼ်ႈၶူၺ်ႁဝ်းလႃႈ ဢဝ်မႃးပူႇလွင်ႈၼၢႆးလွင်ႈလႃႈ။ ၵဝ်လွင်ႈမႂ်း မႂ်းလွင်ႈၶဝ် ၵူဝ်ႉပေႃးတီႈၽႃႉလွင်ႈၵႂႃႇ။ ယႃႇဝႃႈႁိုဝ်လႃႇ မႂ်းဝႃႈ လုၵ်ႈၸၢႆးပိူၼ်ႈမႆႈလုၵ်ႈၶူၺ်ယူႇၼႆႉ ဢူႈမႄႈပိူၼ်ႈတုၵ်ႉၶၵၼ်ၼၼ်ႉ ႁိုဝ်ပဵၼ်ၼႃႇ။ ၵႂႃႇလႆႈၼႃႇ ၵႂႃႇမိူဝ်းဢဝ်ၶူဝ်းဢူႈၶူဝ်းမႄႈသူမႃးလႄႈ။ ၶႃႈၵေႃႈမိူဝ်းပေႃႈ မိူဝ်း မိူဝ်းၶူဝ်းၸွမ်းၽူဝ် မိူဝ်းၸွမ်းၽႂ် မိူဝ်းဝႃႈ ၵူၼ်းမီးၵေႃႈ သုတ်းတီႈဝႃႈ ပဵၼ်ၽူဝ်ၵေႃႈ ၵူၼ်းၽၢၼ်ၵေႃႈ ပဵၼ်ၽူဝ်မူတ်း ၵႂႃႇမိူဝ်းလႄႈ။ ဢၢႆပိူၼ်ႈၵေႃႈ ဢၢႆပိူၼ်ႈၵေႃႈ ၼႆယႂ်ႇဝႃႈ။ ဢေႃႈ လုၵ်ႈယိင်းဝႃႈၶႃႈ ပေႃးလူဝ်ႇမိူဝ်းၶႃႈ မိူဝ်းဢေႃႈ။ မိူဝ်း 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 မိူဝ်းမႃး။ ၵမ်းၼႆႉ ၶႃႈၽူဝ်မေးၵေႃႈ တေမႃးဢဝ် ၶူဝ်းပေႃႈမႄႈၶဝ်မိူဝ်း။ ဢႃးလူဝ်း ပေႃႈမႄႈၶဝ်ႁႆႈဢႃႈ၊ ႁႆႈပီႈၸဝ်ႈပီႈၶေႃးဢႃႈ၊ ၼၢႆးႁႆႈဢိူဝ်ႈ။ ငွႆး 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 လုၵ်ႈၵဝ်ၵႂႃႇၶွႆႈဢမ်ႇႁၼ်မႃးယဝ်ႉ။ လုၵ်ႈငႃးၵဝ်ၵႂႃႇတၢႆၵႂႃႇႁၢႆ ၼင်ႇဝၼ်းဝႃး ပေႃးဢမ်ႇၶိုၼ်းၶွပ်ႈဢဝ်ယဝ်ႉ။ ငွႆး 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 လုၵ်ႈၵဝ်ၵႂႃႇတူၵ်းလွႆ ႁိုဝ်ဝႃႈၵႂႃႇတူၵ်းလဝ်ႈ သမ်ႉပေႃးဢမ်ႇၶွပ်ႈတီႈႁိူၼ်းၵဝ် ၶမ်းလုၵ်ႈၶုၼ်ၸၢႆးၵဝ်မီးဢိူဝ်ႈၸဝ်ႈ။ ငွႆး ငွႆး လုၵ်ႈၵဝ်ၵႂႃႇၶွႆႈဝႃႈလႃႈ ၽီဢဝ်ၵိၼ် တူၵ်းမႃးလႄႈ တူၵ်းတွၵ်ႇ ပိူၼ်ႈပေႃးဢမ်ႇၸၢင်ႈမႃးဝွၵ်ႇထိုင် ပေႃးလေႃးမႄႈႁိူၼ်းသဝ်း။ လုၵ်ႈဢိူၺ်းမႄႈ လုၵ်ႈဢိူၺ်းမႄႈ ၵႂႃႇတႄႇမိူဝ်ႈၵၢင်ဝၼ်း ၸဵင်ႇဝၼ်းဝႃး လုၵ်ႈၵႂႃႇၵဝ် မႄႈပႂ်ႉတူၺ်း တင်းဝၼ်းဢိၵ်ႇတင်းၶိုၼ်းၵေႃႈ လုၵ်ႈၵေႃႈဢမ်ႇႁၼ်မႃး ပေႃးၶွပ်ႈၼႂ်ၼႆႉၸဝ်ႈ။ ဝႃႈလႃႈၵေႃႈ သိုဝ်ႉဢဝ်ၵိၼ် ဝႃႈလႃႈၵေႃႈ တူၵ်းလၢၼ်ႉႁိၼ် တူၵ်းလၢၼ်ႉၽႃ ဝႃႈလႃႈၵေႃႈ တူၵ်းမႆႉပဝ်ႇလႅမ်လႂ် လဝ်ႈလႄႈ တူၼ်ႈလႂ်သုင်ၵေႃႈ လုၵ်ႈၸၢႆးၵဝ်ၶိုၼ်ႈၵႂႃႇဝႃႈ။ ဝႃႈလႃႈ လုၵ်ႈတူၵ်းႁူၺ်ႈ ဝႃႈလႃႈ လုၵ်ႈတူၵ်းၶွင်ႁႃႉ ဝႃႈလႃႈၵေႃႈ ၽီဢမ်ႇလႆႈလွင်ႈမႃးလၢၵ်ႈ လုၵ်ႈၸၢႆးၶဝ်ၼႃႇ ပႃႇသုင်ၸၢတ်ႈပၢၼ်ၵွၼ်ႇ ဢၼ်ႁူႉၵွႆ သမ်ႉမီးတႅင်ႇမႅင်းမူၼ်ႈၵွႆႁိုဝ်ၼေႃႈ။ ၸၢႆးဢိူၺ်း ၸၢႆး ဝႃႈလႃႈ ၽၢႆႇဢဝ်ၵိၼ်ႁိုဝ် ဝႃႈလႃႈ တူၵ်းတေႃႇထၢင်ႇလိၼ်ႁိုဝ် ဝႃႈၼၼ်ၵေႃႈ ငူးသၵ်းၶႃႈ။ ဢမ်ႇၼၼ်ၵေႃႈ မႆႉပၵ်းၸပ်းတိၼ် ဢမ်ႇၼၼ်ၵေႃႈ ၶိၼ်ၸႂ်မိူင်းၵူၼ်း ၵေႃႈၼႃႇ လုၵ်ႈလၢႆ တူၼ်ႁူၺ်ႈလိင်းဝႃႈ ၵႃႈတေမိူဝ်ႈၶမ်ႈဝႃး ပေႃးတေႃႇမိူဝ်ႈလပ်းသိင်ႇ ယၢမ်းႁၼ်ပွၵ်ႈမႃးႁိူၼ်း တေဝႃႈတၢႆပေႃးဢမ်ႇယိၼ်းၶွပ်ႈယိၼ်းၶႅပ်း ဢမ်ႇယိၼ်းသင်ယိၼ်းသီႇ တႄႉၼႃႇဝႃႈ ယၢမ်းသိင်ႇၵၢင်ၶိုၼ်း တေဝႃႈဢမ်ႇတၢႆၵေႃႈ လုၵ်ႈၸၢႆးမႃးႁိူၼ်း ၶွပ်ႈမႄႈၶွပ်ႈပေႃႈလႃႈၸဝ်ႈ။ ၸၢႆးဢိူၺ်း ၸၢႆး လုၵ်ႈမႄႈဢိူၺ်း ၸဝ်ႈ လုၵ်ႈၸၢႆးဢိူၺ်း ၸၢႆးမႄႈဢိူၺ်း မိူဝ်ႈၵၢၵ်ႇမႄႈႁၼ် မိူဝ်ႈမႃးမႄႈဢမ်ႇႁၼ်လႃႈ လုၵ်ႈဢိူၺ်း လုၵ်ႈဢိူၺ်း လုၵ်ႈၸၢႆးမႄႈဢိူၺ်း။ ဢူဝ်း မိူဝ်ႈၵၢၵ်ႇပႃၽႃႉပႃပႅင်းဢၼ်ၼႆႉ ၼိုင်ႈတၢင်းသိုဝ်ႈၽိတ်းၵူၼ်းပွတ်းဢၼ်ၼႆႉ ၶဝ်ႈထိုင်ၵႃႈမႄႈၼေႃႈ ၸၢႆးဢိူၺ်း လုၵ်ႈၵဝ်ဢိူၺ်း။ ၵႃႈတႄႇမိူဝ်ႈဝႃး သမ်ႉပေႃးၶိုၼ်းၶွပ်ႈလႆႈၼႆ လုၵ်ႈၸၢႆးမႃးလႃႈ မႄႈဢိူၺ်းၸဝ်ႈ မႄႈဢိူၺ်းၸဝ်ႈ။ တေတေႃႇမႆႈၶဝ်ႈၵႃႈဢိူဝ်ႈၼေႃႈ တူၵ်းမႆႉလႅမ်ႈၸဝ်ႈ တူၵ်းလုၵ်ႈလႅမ်ႈၸဝ်ႈ ဢွၵ်ႇတူၵ်းမႆႉတူၵ်းတွၵ်ႇ လႆႈၶႃႁၵ်းလႅမ်ႈၸဝ်ႈမႃးဢိူဝ်ႈၼိုင်ႈ။ မဵဝ်းၵႃႈလူႁႃၽိုၼ်း ၵႃႈပေႃးလႆႈဝၼ်းၵူပ်းၶိုၼ်း ၼမ်ႉၸၢင်ႈမႃးႁိူၼ်းၼႃႇ လုၵ်ႈဢိူၺ်းၸဝ်ႈ။ ဢူၺ်း လုၵ်ႈဢိူၺ်း လုၵ်ႈၸဝ်ႈဢိူၺ်း လုၵ်ႈၸဝ်ႈဢိူၺ်း။ ယႃႇႁႆႈၼၢႆးၼႃႇ ယႃႇႁႆႈ။ ဢူဝ်း ယႃႇႁႆႈၼၢႆးၼႃႇဢိူဝ်ႈ။ ပေႃးဝႃႈႁဵတ်းၸႂ်ဢမ်ႇပေႃးလီၵေႃႈ သူၶႂ်ႈႁူႉဢိူဝ်ႈ။ ပိူၼ်ႈႁႆႈ ပိူၼ်ႈႁႆႈၼၢႆးၼႃႇဢိူဝ်ႈ။ ယိူၼ်ႉဢဝ်ၵႃႈ ယိူၼ်ႉဢဝ်ၵႃႈ။ ဢဝ်တြႃးသႂ်ႇၸႂ်လႄႈသူဢိူဝ်ႈ ဢဝ်တြႃးသႂ်ႇၸႂ်လႄႈ ဢဝ်တြႃးသႂ်ႇၸႂ်ဢိူဝ်ႈ။ ဢဝ်တြႃးသႂ်ႇၸႂ် တႄႉသူဝႃႈတႄႉလီဢိူဝ်ႈ ၵွႆးတွင်ႉမႆႈၶဝ်ႈၵွႆးဢိူဝ်ႈ သူဢိူဝ်ႈ။ ဢဝ်တြႃးသႂ်ႇၸႂ် မၼ်းဢိမ်ႇတၢင်ၶဝ်ႈဢိူဝ်ႈ မၼ်းလုၵ်ႈၸၢႆးဢႃႈ မႄႈၼၼ်ႉလႆႈၵိၼ်ၶဝ်ႈလိူင်ဢိူဝ်ႈ သူဢိူဝ်ႈ။ လုၵ်ႈၸၢႆးႁႃႉ မီးႁဝ်းတေတြႃးသႂ်ႇ တီႈတေတွင်ႉမႆႈၶဝ်ႈႁၢႆဢႃႈ သူဢိူဝ်ႈ လုၵ်ႈဢႃႈ တၢႆတဵဝ်ၵေႃႈလႆႈမႃး သူဢိူဝ်ႈ။ မၼ်းတၢႆပႆႇဝႃႈလူး တၢႆပႆႇဝႃႈလူး ၸၢႆးဢိူၺ်း သူဝႃႈ မၼ်းတၢႆၵေႃႈ ႁဝ်းယင်းပႆႇႁၼ်ႁၢင်ႈႁၼ်တူဝ်ၼႃႇ။ ၼႆႉသူသမ်ႉပေႃးႁႆႈႁႆႈငုၼ်ငုၼ်ဝႃႈ။ ဢူဝ်း သင်ဝႃႈၵႂႃႇႁၼ်လႄႈ မၼ်းတၢႆဢဝ်ဝႆႉၵႃႈ သူၵေႃႈ။ ဢိူဝ်ႈ ပေႃးတၼ်းမၼ်းတၢႆ မၼ်းမႃးလူးသူ။ ၵႃႈတႄႇမိူဝ်ႈဝႃး ဢၼ်တၢႆဢဝ်ယၢမ်းၵၼ်ၵႂႃႇၼၼ်ႉ ပႆႇပေႃး ၸဝ်ႈ ၸၢႆးဢိူၺ်း မႄႈ ၸိုင်ႁၼ်တီႈၼွၼ်းမႂ်းမွင်သွႆလႃႈ လုၵ်ႈဢိူၺ်း၊ ၸိုင်ႁၼ်တီႈၼွၼ်းမႂ်းမွင်သွႆလႃႈ လုၵ်ႈၸၢႆးမႄႈဢိူၺ်း။ ဢလူဝ်ႇၶႃႈၵေႃႈ ၸၢင်ႈၵႂႃႇႁၼ်လုၵ်ႈၵဝ်မႃး၊ ဝႃႈလႃႈၵေႃႈ သိုဝ်ႉဢဝ်ၵိၼ်ၼႂ်းပႃႇလဝ်ႇပႃႇၶၢႆဢဝ်ႁိုဝ်၊ ဝႃႈလႃႈၵေႃႈ တူၵ်းမႆႉတူၵ်းတွၵ်ႇလႄႈ တူၵ်းလုၵ်ႉၶုၼ်ၸၢဝ်းဢဝ်ႁိုဝ်။ ဢိူဝ်ႈ ပေႃႈမႄႈလၼ်ႇပိင်ၵေႃႈ ႁူဝ်ဢမ်ႇႁူႉတူဝ်လႄႈ ဢမ်ႇတၼ်းပၢႆႈ။ ဢိူဝ်ႈ လုၵ်ႈၵဝ်ဢိူၺ်း ယႃႇၵေႃႈလီထၢင်ႇၵူႈမဵဝ်း ၸဝ်ႈဢိူၺ်း ၸဝ်ႈ။ ယႃႇႁႆႈလႄႈ သူၵေႃႈယႃႇႁႆႈ။ ဢူၺ်း ယႃႇႁႆႈၼႆၼႃႇ ယႃႇႁႆႈ ယႃႇႁႆႈၼႆၼႃႇ။ ဢိူဝ်ႈ သူယႃႇႁႆႈ။ ႁႄႇလူဝ်ႇ။ ၵေႃႈသူယင်းႁႆႈၸွမ်းႁဝ်းလႃႇ။ ၵဝ်ယိူင်ႈသူဝႆႉ ၵဝ်ယိူင်ႈသူဝႆႉ ၵဝ်ဢမ်ႇႁႆႈ ၵဝ်ယိူင်ႈသူဝႆႉ။ ဢူဝ်ႈ ၼႆၼႆႉ ဢူဝ်ႈ ဢဝ်တြႃးသႂ်ႇၸႂ် လူမ်းၵေႃႈမႆႈၶဝ်ႈႁၢႆ သူဝႃႈတႄႉၸဝ်ႈတႄႉ ၵဝ်ၵေႃႈဢမ်ႇၸႂ်ႈႁိုဝ်သူဢိူဝ်ႈ သူ။ ၸၢႆးဢိူၺ်း မႄႈဢိူၺ်း ၸႂ်လဵၵ်ႉၵၼ် မႄႈဢိူၺ်း လုၵ်ႈဢိူၺ်း။ ဢူဝ်ႈ ၸႂ်လဵၵ်ႉၵႃႈပႆ ပႃးၸႂ်ထဝ်ႈၵွၼ်ႇႁႃႉ သူဢိူၺ်း။ ႁႄႇလူဝ်ႇ မႃးၼႆႉၼႆႉ မႃးၼႆႉၼႆႉ မႃးၼႆႉယူႇ။ ၵၼ်ႁႆႈတဵမ်ၵႆႈဢႃႈ တဵမ်မိူဝ်ႈဝႃးမႃးတေႃႇၼႂ်းၼႆႉလႄႈ ၼၼ်ႉၼႃႇ မႃးၼၼ်ႉၼႃႇ မႃးၼၼ်ႉၼႃႇ တူၺ်း ဢီႇၼၢင်းဢႃႈ ၼႃႇ မႃးၸွမ်းလင်တႄႉတႄႉ တေမႃးၸၢင်ႈႁဝ်းၵႂႃႇလႃႈ ႁူႉၼၼ်ႉ။ ၵူၺ်းတေမႃးၸၢင်ႈႁဝ်းၵႂႃႇႁဵတ်းၵၢၼ်ၸွင်ႇၼၼ်ႉ။ မႃးႁေ မႃးႁေ ၶိုၼ်ႈ။ ဢေႃႈ ၵႂႃႇတၢင်းလႂ်ၵေႃႈ ဢၢႆႈဢိူၺ်း မႄႈသူဝႆႉ တင်းၶမ်ႈတင်းၶိုၼ်း ၵူၼ်းၵႂႃႇၽိုၼ်းမႃး ပိူၼ်ႈထၢင်ႇဢယေးၼမ် မိူဝ်ႈဝႃးဢၢႆႈ ၵႂႃႇၵေႃႈ ၶိုၼ်းမႃးတေႃႇ မေႃႈမႃးလၢတ်ႈႁိူၼ်းလၢတ်ႈယေး လၢတ်ႈဢူႈလၢတ်ႈမႄႈတေႃႇ လုၵ်ႈၸၢႆးဢိူၺ်း။ မႄႈသူထၢင်ႇမႂ်းၵႂႃႇတူၵ်းလုၵ်းတူၵ်းလဝ် သိုဝ်ႉဢဝ်မီးၵိၼ် ဢမ်ႇၼၼ်ၵေႃႈ မႂ်းတူၵ်းႁူးမၢၵ်ႇႁိၼ် တၢၼ်းႁူၺ်ႈတၢၼ်းၽႃ ၽၢၼ်ႇတၢၼ်းၼႆႉ ၵႂႃႇႁႃမႂ်း မႄႈသူႁႃး။ ဢိူဝ်ႈ လုၵ်ႈၸၢႆးဢိူၺ်း ႁႆႈၽႅဝ်မႃး မဵဝ်းလီႁႆႈလႄႈ ၵၢင်လႂ်ၵေႃႈ မႃးလၢတ်ႈပိူၼ်ႈဝႃႈ ဢူၺ်း ၵႂႃႇၼွၼ်းလႂ်ၶဝ်ႈမႃးၵေႃႈ မႃးလၢတ်ႈ ၵႂႃႇပႃႈလင်မႃး ဢမ်ႇတၼ်းႁဵတ်းလူးမႃးၵေႃႈ။ ဢေႃႈ ၸႂ်ႈၶႃႈ မႄႈဢိူၺ်း မႄႈဢူၺ်း ၶႃႈၵေႃႈဢမ်ႇလႆႈမႃးလၢတ်ႈတႄႉ ၶႃႈတူၵ်းလုၵ်းၶႃႈ ၶႃႈမႃးၼႆႉ။ လူဝ်ႇ လူဝ်ႇ တူၵ်းလုၵ်းမႃးႁိင်ၼႃႈ တူၵ်းလုၵ်းမႃးၽႃၶၢဝ်ၶႃႈ ၸႂ်ပဵၼ်ၶေႃးၼႃႇၶႃႈ။ မိူဝ်ႈၶမ်ႈဝႃးၼႆႉ လုၵ်ႈၸၢႆးတူၵ်းထမ်ႈတူၵ်းႁူးၶႃႈ။ လူဝ်ႇ မၼ်းၸၢင်ႈဢွၵ်ႇဢိတ်း တၢႆၵိုတ်းဢိတ်းၼႆၶႃႈ။ ပဵၼ်ထမ်ႈလႂ်ႁူးလႃႇ လုၵ်ႈၸၢႆးၵႂႃႇတူၵ်းဢႃႈ ပဵၼ်ထမ်ႈဢၼ်လႂ် ပဵၼ်ႁူးဢၼ်လႂ်ဢႃႈ။ မႄႈႁဝ်းပႆႇႁူႉၶႃႈ၊ မၼ်းပဵၼ်ထမ်ႈႁူးမၢၵ်ႇၽႃၶွင်ႇ ထမ်ႈႁူးမၢၵ်ႇၽႃသွင် ထမ်ႈၶွင်ႇမၢၵ်ႇၽႃၶၢဝ်ၶႃႈဢေႃႈ။ လုၵ်ႈၸၢႆးၵႂႃႇတူၵ်းၶမ်ႈဝႃးၼႆႉ ဢမ်ႇၸၢင်ႈဝႃႈၶႃႈ။ လၢၼ်ၼၢင်းၼႆႉလူး တေမႃးၸႂ်ႉႁဝ်းၵူၼ်းထဝ်ႈ မိူဝ်းၵိၼ်ၸၢင်ႈယူႇလႃႇၼႆ။ ဢေႃႈ ၼႆႉတႄႉ ဢမ်ႇၸႂ်ႈဝႃႈမႃး ၵူၼ်းထဝ်ႈမိူဝ်းၵိၼ်ၸၢင်ႈၶႃႈ။ ဢၼ်တီႈဝႃႈတူၵ်းလုၵ်ႉဢွၼ်ႇဝႆႉၶမ်ႈဝႃးၼႆႉ မၼ်းမိူဝ်းၼွၼ်းတီႈၼွၼ်းၶႃႈ ၶႃႈၼွၼ်းၼႂ်းၵေႃႉမၼ်းလႄႈ ၽိူဝ်ႇမိူဝ်ႈလႅင်းမႃး ပေႃႈမႄႈႁဝ်းသမ်ႉမႃးႁၼ်လႄႈ ၵေႃႈလႆႈပိူၼ်ႈမႃးဢဝ်ဢၢပ်ႈပၼ်ပဵၼ်ၽူဝ်ပဵၼ်မေးလႄႈ ပီႈႁဝ်းၶႃႈၼႆႉ မိူဝ်းပဵၼ်လုၵ်ႈၶူၺ်သထေးၶႃႈ ပဵၼ်မေးမၼ်းၸဝ်ႈလႄႈ ၶႃႈၵေႃႈမႃးၸွမ်းလင်လႄႈ ၶႃႈတေမႃးဢဝ်ၶူဝ်းဢဝ်မိူဝ်ႈလဵင်ႉ ပေႃႈမႄႈႁဝ်းၶႃႈ မိူဝ်းယူႇလူၺ်ႈႁဝ်းၵိၼ်လူၺ်ႈႁဝ်းၶႃႈ ဢဝ်မိူဝ်းယူႇႁိူၼ်းႁဝ်းၵိၼ်ႁိူၼ်းႁဝ်းၶႃႈလႄႈ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈတွင်ႈ ၸူဝ်းၵၼ်မႃးပႃးၵၼ် တဝ်ႈၽိတ်းဢဝ်ၵူၼ်းထဝ်ႈ မိူဝ်းယူႇႁိူၼ်းယူႇယေး မိူဝ်းယူႇလူၺ်ႈပဵၼ်ပေႃႈသထေးမႄႈသထေး ၼင်ႇၵၼ်တင်းသဵင်ႈယဝ်ႉလႄႈ ဢၼ်ၼႆႉၶႃႈၶဝ်ၸင်ႇမႃးၽိတ်းမႃးပၢင်းဢဝ်ပေႃႈမႄႈႁဝ်းၶဝ်မိူဝ်းၶႃႈ။ ဢမ်ႇၸႂ်ႈဝႃႈမႃးဢဝ်ၸႂ်ႉၵိၼ်ၸၢင်ႈ တၢင်းၼႆႉတၢင်းၼၼ်ႉ ဢမ်ႇၸႂ်ႈၶႃႈ။ ပေႃႈဢိူၺ်း မႄႈဢိူၺ်း ၶႃႈမႃးပၢင်းမိူဝ်းယူႇႁိူၼ်းႁဝ်းသထေးၶႃႈဢေႃႈ။ ဢၢႆႈၸၢႆးႁဝ်းၼႆႉ မၼ်းႁဵတ်းၼႆ ဢႃးလူဝ်း ဢၢႆႈၸၢႆးႁဝ်းၼႆႉ မၼ်းတိုၼ်းႁၢႆႉႁဵတ်းၼႆ။ ၼႆႉ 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 ယင်း သုင်ႇၶုၵ်းၸႂ်မိူဝ်းပဵၼ်မၢဝ်ႇႁႃႉ ၵဝ်ၵၢၼ်ၶိုၼ်ႈၶႃႈႁိူၼ်းတၢင်းႁွင်ႇဢႃႈ။ ဢၢႆႈၸၢႆးမၼ်းယၢမ်ႈဢွင်ႇၸိူင်ႉၼႆ လႆႈဢူႈၶဝ် လႆႈဢူႈၶဝ်ၼႆ။ ဢေႃႈ မိူဝ်းဢႃႈၸၢႆး ဢေႃႈ မိူဝ်းဢေႃႈ မႃးၽိတ်းမႃးပၢင်းမႄႈပေႃႈမိူဝ်းဢေႃႈ။ မႃးမိူဝ်း မိူဝ်းသထေးၼင်ႇ တေဝၢၼ်ႇၵေႃႈယွၵ်းလႄႈ ၵွၵ်းၵူႈလႅဝ်ဢေႃႈ။ မိူဝ်း ဢွၵ်ႇမိူဝ်းလႄႈ ႁိူၺ်း ပီႈၼွင်ႉတၢင်းဝၢၼ်ႈၶႃႈ ႁိူၺ်း ႁူး ပၼ် မႃးဢဝ်ၶႃႈလႃႈ ၶႂ်ႈလႆႈၶူဝ်းႁဝ်းၼႆႉၵေႃႈ မႃးဢဝ်ၶႃႈလႃႈ။ ဢၢႆႈၸၢႆးၵႂႃႇတူၵ်းထုၵ်ႇတူၵ်းမၢၼ်ယဝ်ႉ ၶႂ်ႈပူၼ်ႉတၢင်းၽၢၼ်မိူဝ်ႈၼႆႉဝၼ်းၼႆႉၶႃႈ။ ႁဝ်းၶႃႈလႆႈမိူဝ်းယူႇႁိူၼ်းသထေးၶႃႈ။ ၼႆႉ ဢၼ်ၼၢင်းၼႆႉ မႃးၸူးမိူဝ်းပဵၼ်လုၵ်ႈပႂ်ႉလုၵ်ႈပၢင်ႁဝ်းၶႃႈၼႃႈ လုၵ်ႈပႂ်ႉလုၵ်ႈၼၢင်းႁဝ်းၶႃႈၼႃႈ။ မိူဝ်ႈပႆႇတွင်း လုၵ်ႈၸၢႆးၶဝ် မေႃႁႃမေးၵႃႈ ၵဝ်သထေးလူင်ၵၢင်ဝဵင်း ႁူဝ်ၽူႈလႆႈပဵင်းၶဝ်ၼႃႇ ၵေႃႈပႆၵၢမ်ႇၵေႃႈမႆႈမုၼ်ၵေႃႈမႆႈ ၶုၵ်းၸႂ်မိူဝ်ႈၶဝ်ယွၼ်းၵိၼ်ႁဝ်းၼေႃႈ ၶဝ်ယွၼ်းၵိၼ်ႁဝ်းၼေႃႈ။ ဢႃႈ လႆႈၵွၼ်ႇၵေႃႈ ပေႃးဢွၼ်မႃးဢဝ်တုင်ၵေႃႈ ပေႃးၵူၼ်းလူင်မႃးထွတ်ႇဢဝ်သဝ် မႃးဢဝ်ၽၢၵ်ႇလၵ်း ၶႃႈၶီႈၶီႈ သဵင်ႈမိူဝ်းႁိူၼ်းၶဝ်ပႆ။ မိူဝ်း ဢဝ်မိူဝ်းၽႅဝ်ႁိူၼ်းမႃး ပႃး ၶဝ်ၵေႃႈမီး ၶဝ်သီႇၵေႃႉမိူဝ်းၼေႃႈ။ တီႈၼႆႈ ၵႃႈတီႈလူင်ဢဝ်ၵႂႃႇၶႃႈ ဢဝ်ၶိင်းထဝ်ႈၶိုၼ်ႈမႃး ဢဝ်ၵူၼ်ႁူဝ်ယုင်ႈသၵ်းၵလၢတ်ႈလူင် ၼိုင်ႈပၼ်ၶျၢမ်းၶျၢမ်း။ ၼၢႆးသထေးၵေႃႈ ၵႂႃႇၶႃႈ ဢဝ်ၼၢႆးထဝ်ႈၶိုၼ်ႈမႃး ဢဝ်ၶိင်းၽေးတမ်ႇၼမ်ႉပႅတ်ႇလၢႆႈလူင် ပၼ်ၼၢႆးၼိုင်ႈ ၼၢႆးၼိုင်ႈသမ်ႉမေႃ ၵမ်းဢဝ်လူင်းလင် ၵမ်းဢဝ်လူင်းၼႃႈ ၵမ်းဢဝ်လူင်းလင် ၵမ်းဢဝ်လူင်းၼႃႈ ၵမ်းႁၼ်တၢင်းလင် ၵမ်းႁၼ်တၢင်းၼႃႈ။ ၼႆႉ မႄႈၼိုင်ႈၶႅမ်ႉၶႅမ်ႉလႄႈ ယႃႇပၼ်လွၼ်ႉလႄႈ ၼႆႉၶဝ်ၸမ်ၸၢင်ႈၺႃႇၼင်ႇ ၸီႇႁူးသွင်ၽၢႆႇ သႂ်ႇသၢႆႁွႆႈၶေႃး။ ပိူၼ်ႈၼိုင်ႈသဵင်ႈ ၼိုင်ႈသဵင်ႈ သႂ်ႇသၢႆႁွႆႈၶေႃး ဝႃႈမႄႈႁဝ်းၵေႃႈလႃႈ။ မွႆးဢိူၺ်း လုၵ်ႈၸၢႆးမႄႈ မႄႈမေႃလူးမႄႈ တူဝ်မႄႈတႄႉ မိူဝ်ႈၼႆႉ ၶိုၼ်းမိူဝ်ႈၼႃႇ။ မႄႈၶဝ်ဝႃႈၸႂ်ႈ ဢဝ်သၢႆၵႂႃႇႁေ ၶဝ်ၶိုၼ်းမႃးႁူႉပိူၵ်ႇၵၢပ်ႇ ဢဝ် ယႃႇပေၵၢပ်ႇ ယႃႇပေၵၢပ်ႇ မႄႈမိူဝ်ႈၼိုင်ႈၼႃႇ ႁိူၼ်းၼႆႉ မေႃမႃးလႄႈ ဢွၵ်ႇမႃးမိူဝ်ႈၼၼ်ႉ။ မႄႈၶဝ်ၵေႃႈ ပတ်ႉဢဝ်ၶိုၼ်းမိူဝ်းမႃး ၶဝ်ၽၵ်းၵေႃႈလႄႈ မိူဝ်းလဵင်ႉ ၼိုင်ႈၼိုင်ႈ လွၼ်ႉလွၼ်ႉ ၼိုင်ႈၼိုင်ႈ လွၼ်ႉလွၼ်ႉ ၼိုင်ႈတူၺ်း ယႅင်ႇတူၺ်း ၼိုင်ႈတူၺ်း ယႅင်ႇတူၺ်း ၼိုင်ႈတူၺ်း ယႅင်ႇတူၺ်း ပတ်ႉလႆႈ 3 လိူၼ် မေႃတႄႉ။ ၽိုၵ်းၼိုင်ႈ သိၼ်ၽေးလႆႈ 3 လိူၼ် လႆႈ 3 လိူၼ်တႄႉ လူဝ်ႇဝႃႈသင် မၼ်းတႄႉ ၵူၼ်းၵႃႈၶႂ်ႈၸၼ်တိုၼ်းတွၼ်းဢႃႈ ႁပ်ႉပၼ်ၼႂ်းဢႅဝ် ပေႃးၵိၼ်ၵႄႈ ငႅပ်ႈ ပေႃးမၼ်းၼင်ႇၵႂၢမ်းတဝ်ႈ ၶႂ်ႈဝႆႉဝႆႉၶိုၼ်း ဝႆႉဝႆႉၶိုၼ်း ဝႆႉဝႆႉၶိုၼ်းလႄႈ ဢႅဝ်ၵိဝ်ၼႃႇ ၶႅၼ်းၵွၼ်းပဵၼ်ႁႂ်ႈလူး ၵူႈၸႅတ်ႈၼႃႇလႃႈ။ ဢူဝ်း ၵူၼ်းၵႃႈၶႂ်ႈၸၼ်တိုၼ်းတွၼ်းဢႃႈ ၶႅၼ်းၼႃႇၵေႃႈၼေႃႈ လႆႈ 3 လိူၼ် မေႃယဝ်ႉ မေႃၼိုင်ႈသိၼ်ဢႃႈ ဢူႈၶဝ်ၵေႃႈ မေႃၼိုင်ႈ ၵူၼ်းလူင်ၵူၼ်းၶႅင်ႈမႃးမႆႈဢေႃႈ။ လူဝ်ႇႁဵတ်းပွႆးသွင်ႇမင်ႇၵလႃႇႁေ ၵမ်းၼႆႉ ပွႆးသွင်ႇမင်ႇၵလႃႇယဝ်ႉ။ ဢွင်ႇၵေႇယႃႇတု ဢွင်ႇသူးမင်ႇၵလႃႇ ၵမ်းၼႆႉ ၶျၢမ်းၶျႃႇႁူင်း ၵႃႈပဵၼ်ၵူၼ်းမိူင်း ၽိတ်ႈမႃးပၢင်းမႃး ၵႅၼ်ႇတၢင်းလူင် ပျေႃႇမူၼ်ႈမွင်း တွႆႇၵွင်ႁူၼ် ၽႂ်မေႃသိူၼ်ၵေႃႈမႃးသိူၼ် ၽႂ်မေႃသေႃးၵေႃႈမႃးသေႃး ၸိင်ႇမေႃပၼ် ဢူင်ႇတၢင်းဢူင်ႇလႃႇ လၢမ်းဝူင်းလႅၼ် ဢိၼ်ႇၶႅတ်ႇၶႅၼ်ႇလႅၼ်မိုဝ်း ၶမ်းတိုဝ်ႉ ပေႃးမေႃၶႅင်ႇၶႅင်ႇ ၶွင်ၶွင် ၵႃႈၸွမ်းမႅၼ်ႈၵွင် မွင်းလႄႈ ပုင်ႇၵွင်တွႆႇဝႃႈ ပျေႃႇၼႃႇယဝ်ႉ။ ၵမ်းၼႆႉ ပျေႃႇၼႃႇၸႃႉၼႅၼ်ႈ ၼၢင်းၸႅၼ်ႇၵိၼ်ထပ်း ၵိၼ်ၼထပ်း ၵၢပ်ႈၼၼ်ႉ မၼ်းပျေႃႇၼႃႇပူၼ်ႉသဵင်ႈ တီႈသဵင်ႈၽွႆႇ ထိงပတယႃး မေႃႁူၼ်လၢႆၶိုၼ်းလၢႆဝၼ်း ၵူၼ်းမိူင်းႁူၼ်ႁူၼ်ပၼ်း ပွႆးသွင်ႇမင်ႇၵလႃႇ တႃႇလိူၼ်ပၢႆ 7 ဝၼ်းၼႆႉ ဢူႈဢူႈဢူႈ ၵျၢၵ်ႉၵျၢၵ်ႉ ၶႂ်ႈသဵင်ႈၵေႃႈႁႂ်ႈသဵင်ႈ ၼၢင်းသယဵၼ်ႇၼူႉၶမ်း သဵင်ႈသဵင်ႈ သီၶႂ်ႈယၢမ်းမၼ်းၼႃႇႁၢင်ႈ ၶႂ်ႈသဵင်ႈလၢႆႁဵင်ၵေႃႈဢမ်ႇသဵင်ႈ ၶႂ်ႈသဵင်ႈလၢႆလၢၼ်ႉၵေႃႈဢမ်ႇၶၢၼ်ႉ ၶႂ်ႈသဵင်ႈလၢႆသႅၼ်ၵေႃႈဢမ်ႇလိုမ်းပႅၼ်ႈ ၼၢင်းသီႇရိသူၺ်ႇ ၸႂ်ယဵၼ်ၼူႉ ႁဵတ်းဢဝ်ၵႂၢႆးမၼ်း ပဵၼ်ပွႆးဢူင်ႇဢဝ် လင်မုင်းၵေႃႈ ၶိင်ႇယၢမ်းဢၼ်ပျေႃႇမေႃ ပွႆးတွႆႇမေႃႁူၼ်ၼၼ်ႉယဝ်ႉ။ လွမ်တူၺ်း ၶိုၼ်းတွႆႇလႅင်း ၶိုၼ်းတွႆႇလႅင်းလႄႈ ပွႆးသႅင်လၢႆ လၢႆပဵၼ်ဢႃႇသႆႇထုၵ်ႇၼမ် ပွႆးႁၢင်ႈၶူဝ်းငိုၼ်းၶူဝ်းၶမ်းၵေႃႈ ၵႃႈၸွၵ်းဝူင်ႈလႄႈ ၵႃႈၵိင်ႇၼလႃႇ ၵမ်ႈၽွင်ႈပျႃႉမႃႉ မၢင်ၸႃႉပျႃႉတူဝ်း ၵမ်ႈၽွင်ႈပျႃႉၼူၵ်ႉ ၵမ်ႈၽွင်ႈပျႃႉၵႆႇ ပျႃႉၵၢပ်ႇမိုဝ်း ငႃးမဝ်ငၢႆႈလႆႈ ထႃႈပေႃးထၢၼ်ႈပဵၼ်ဝႆႉ ၸႃႉတႅမ်ႇပလဵၼ်ႇ ၸႃႉပိူၼ်ႈမႃးၶၢႆၶဝ်ႈ သဵၼ်ႈယေးဝၼ်းလႆႈ 600 ပၢႆပၢႆယဝ်ႉ။ ၸိူဝ်းမႃးၶၢႆၶဝ်ႈသွႆးၼႆႉၵေႃႈ လႆႈဝၼ်း 2000 3000 ဝၼ်း ၵႃႈတႃႇတီႈၵႅၼ်ႇမႃးၶၢႆ ငၢႆႈဝႃႈဢမ်ႇငၢႆႈ။ ဢမ်ႇလူၺ်ႈၶဝ်ႈမုၼ်းဢႅပ်ႇယင်းၸဵဝ်းၶၢတ်ႇ ဢမ်ႇလူၺ်ႈၶဝ်ႈမုၼ်းပတ်ႉယင်းၸဵဝ်းၶဵင်ႇ ဢမ်ႇလူၺ်ႈၵူၼ်းၵိၼ်ၸၢင်ႈၶၢႆၼဵင်ႈၵူၺ်းၵေႃႈ ယင်းဢွင်ႇလိူဝ်တွၼ်း။ ၶဝ်ႈမုၼ်းၼႃႈၶႅပ်းၵေႃႈ ယေးဝၼ်းလႆႈၼႃႈတွင်း 500 600 700 ၶဝ်ႈမုၼ်းပတ်ႉလႆႈဝၼ်းလႆႈၵေႃႈ ၶဝ်ႈမုၼ်းၵႃႈ ၶဝ်ႈမုၼ်းပတ်ႉယေးဝၼ်းလႆႈပဵၼ်ႁဵင်ႁဵင်ပၢႆ ဝၼ်းၵႃႈၵေႃႈ ၶိင်ႇၶိုၼ်းၶၢႆ ပွႆးမင်ႇၵလႃႇ သွင်ဢွၵ်ႇၶိုၼ်းတႄႉၶိုၼ်းဝႃႈ မၼ်းဢမ်ႇၸၢင်ႈၶႆႈလႆႈ။ ၸွင်ႇဝႃႈ ၽူႈဝႃႈၼႃႈတွင်း လိူၼ်ပၢႆ 7 ဝၼ်း ၽႂ်ၵေႃႈ ၸိင်ႇသိုဝ်ႉ ၸိင်ႇၸွမ်း ဢွၼ်ႇဢွၼ်ႇပၼ်ၵႃႈလိၼ်။ ၸွင်ႇဝႃႈ ၵမ်းၼႆႉ ပျေႃႇၵေႃႈပျေႃႇ သီႇလသုတ်ႉတသၼႃႇ ၼၢင်းသူၺ်ႇလႄႈ သီႇလသူၺ်ႇၵျႃႇသူၺ်ႇႁဵၼ်းၼု ၵူဝ်ၶူဝ်ႁဵဝ်းလိမ် ႁဵဝ်းမႅတ်ႈ ႁဵဝ်းၵၢၼ်ၸေးၸိမ်ႇ မၢၼ်ႇမူၼ်ႈၸႂ်သိူဝ်း ပေႃးဝႃႈ ပွႆးမၼ်းဝၢႆးၵေႃႈ ၽႂ်ၵေႃႈ ဢွၼ်ၽွမ်ႉၶိုၼ်းမိူဝ်း။ ၸွင်ႇဝႃႈ ၵမ်းၼႆႉ ပွႆးၵိၼ်တူဝ်ၵေႃႈၸႂ်ႈ ပွႆးၵိၼ်သၼ်ၵေႃႈသိင်ႇယဝ်ႉ ပွႆးသွင်မင်ႇၵလႃႇၵေႃႈဢွင်ႇယဝ်ႉ ပုင်ႇၼႃႈၾႃႉပႅတ်ႇၵေႃႉၵႅၼ်ႇၸဝ်ႈ ယၢမ်းသိင်ႇ မႃးလႆႈမင်ႇၵလႃႇႁေႃးပၼ်ယဝ်ႉ ဢွင်ႇၸေႇယတု ဢွင်ႇသုသပ်ႉပမင်ႇၵလႃႇ ဢွင်ႇၵၼမ်ႇဢိုင်ႇ ဢွင်ႇလၢႆပၢၼ်ၼႃႈလၢႆၶႃႈ ဢွင်ႇတုၵ်ႉၵတမႃႇၺႃႇ ၶုၼ်ၼၢင်းလီသထေး ၶူဝ်းၽေးပႂ်ႉတူဝ်ၼိူဝ်ႁူဝ် ၶတ်းၶမ်းလမ်းၶေႃး ငႃႈႁွႆႈဢႃႇ သဵင်ဢဝ်လႅင်ဝၢင်းဝၢင်း သဵင်ၼၢင်းဢွၼ်ႇသုတ်းသၼ်ႇလႄႈ ဢိုမ်ႇပၼ်ဢွင်ႇတေႃႇပၼ်ၸဝ်ႈ လႄႈ ပျေႃႇယႃႇသႃႇသိူဝ်း လႄႈ လွင်ႈၵႂႃႇပဵၼ်လုၵ်ႈၶူၺ်ငဝ်ၼၼ်ႉယဝ်ႉ။ ၸွင်ႇဝႃႈ ၵမ်းၼႆႉ ဝၢင်းတွင်း ဢုမ်ႇဢွမ်ႇ သူဢွမ်ႇတြႃး ၵႄႈယိုတ်ႈၵိုတ်းၼႄ ၶဝ်သေ ၸိမ်းပွႆးတြႃး ယဝ်ႉယမ် ဢၼ်ဢွင်ႇမင်ႇၵလႃႇ။ မိူဝ်ႈၼႆႉ ၶဝ်ပဵၼ်ဝၼ်းဢၼ် ၸေႇထေႃးၸေႃး ၸေႇၼႃႇ ၽၢႆႇပၼ်ၼႃႇ တူႉပီႈသဝ်း သဵင်ႈၵႃႈၵိုၵ်း ပတၵႃႇမျၢဝ်း ၶဝ်ၵူႈပွၵ်ႈၵူႈယွမ်ႈ ၼႂ်းဝၢၼ်ႈလူင်လႄႈ ယၢင်းၵႅဝ်ႈႁဝ်းၼႆႉ လႄႈ ဢွၼ်ၵၼ်ထွမ်ႇမႃး လိၵ်ႈထမ်ႇမတေႇသၼႃႇ ၵႅၼ်ႇၸဝ်ႈသေ ၶႃႈၶိုၼ်းလူႉပွင်ႇဝၢင်းယဝ်ႉ။ ဢွင်ႇၸေႇယတု ဢွင်ႇသုၶမ်း ၶႃႈႁူဝ် တွႆႇဢတၢၼ်း ၶႃႈၼႃႈသႅင် ၵမ်ႈလႅင် ဢလွင်း ဢူတ်းထၢတ်ႈဝၢင်း ပွင်ႇဢွင်ႇသုၵ်ႈ ၶၢၼ်ႉလုၵ်ႈတုၵ်ႉၵတႃႇ မိူဝ်ႈပဵၼ်သထေးလႃႉ မၼ်းၵႅၼ်ႇၵွႆၵျႃႉသုတ်းၸၢတ်ႈ ႁႃတီႈလၢတ်ႈမၼ်းမီးလႆႈ ၵမ်းၼႆႉ ပူၼ်ႉၽူႈပူၼ်ႉမႆႈ တင်းသဵင်ႈၼႆယဝ်ႉ။ ၸွင်ႇဝႃႈ ၶုၼ်လေႃးၼၢင်း ပေႃးၵၢမ်ႇပိူၼ်ႈလီ မုၼ်ပိူၼ်ႈပၼ်ၼႆႉ ပဵၼ်ၼႆၵွႆးၵွႆး ၵွပ်ႈပိူဝ်ႈပၢၼ်ဢွၼ်ႇပိူၼ်ႈႁဵတ်းပွႆးၵေႃႈ ထပ်ႈတၢၼ်းပူင်ၵုသူဝ်ႇ ပိူၼ်ႈဢွၼ်ၵၼ်ၵိၼ်ဢွၼ်ၵၼ်လူႇၼႆႉ ၽူဝ်ၵေႃႈယၢမ်ႈလူႇၸႂ်လမ် မေးၵေႃႈယၢမ်ႈလူႇၸႂ်ႁၢႆႉ ဢၼ်ၼႆႉ ဢလူဝ်ႇလူဝ်ႇမၼ်းလႆႈပဵၼ်မႃးယဝ်ႉ။ လွင်ႈတႃႇၼၼႆႉ ၵျႃႉၼႃႇပူၼ်ႉသဵင်ႈ တီႈလူဝ်ႇမီးၼႃႇႁႆႈ။ တႃႇၼထႃႇယ တႃႇၼတထ တႃႇၼသႃႇမိ တႃႇၼသၢမ်ပႃး ၼႄပၼ်ၶုၼ်ၶဝ်ၼၢင်းၶဝ် လွႆးလွႆး ပႃႇၸွမ်းမႆလႆႈၸႅင်ႈ။ တႃႇၼတထ ပိူၼ်ႈၸႂ်ႉလူႇၸွင်ႇလူႇ လူႇၵေႃႈ ဢၼ်ယွၵ်ႇဢၼ်ၽႅင် ယၢမ်းၶၢဝ်းပႆလႄႈလူႇ ပိူၼ်ႈဝႃႈ ႁွင်ႉတႃႇၼတထ မီးလုၵ်ႈမႃးၵေႃႈဝႃႈယၢပ်ႇ မီးလုၵ်ႈမႃးၵေႃႈဝႃႈယၢပ်ႇလႄႈ ၶွၼ်ႉတၢပ်ႈသီႇသီႇ ပူၼ်ႉသဵင်ႈတီႈမႃး မႆႈမႃးပူႇၸႂ်ႁဝ်း ၼႆႉ ပေႃးပဵၼ်တႃႇၼသႃႇယၸမ်ႉ မီးလုၵ်ႈမႃးၵေႃႈ မိူၼ်ၼင်ႇမိတ်ႉသူၺ်ႇႁဝ်း ဢႃးၵူဝ်း ပေႃးၸႂ်ႉၸွင်ႇလႆႈ ၸမ်ႉႁဵတ်း ဢၼ်ၼႆႉပဵၼ်လုၵ်ႈတႃႇၼသႃႇယ ၼင်ႇဝႃႈ ယင်းၵႅၼ်ႇႁေႃးပျႃးယဝ်ႉ ၼႄပၼ်ၶုၼ်ၶဝ်ၼၢင်းၶဝ် ၵႅၼ်ႇလၢႆၶၢဝ်းတွင်းမႃးတေႃႇ တႃႇၼသႃႇမိၸမ်ႉ လုၵ်ႈႁဝ်းၵေႃႈ ႁူႉၵၢၼ်ႁိူၼ်းၵၢၼ်ယေး ယုမ်ႇယမ်ပေႃးလေႃး မႄႈလႃႇၽေးသွင်ၼေႃႈ ၼႆႉပိူၼ်ႈဝႃႈ ႁွင်ႉလုၵ်ႈတႃႇၼသႃႇမိ တီႈၼင်ႇဝႃႈ ႁဵတ်းႁၢင်ႈၵေႃႈ ပေႃးပျေႃႇၸႂ်ၶေႃး ပေႃးပဵၼ်လုၵ်ႈတႃႇၼတႃႇသႃႇတႄႉ ၸႂ်ႉၵေႃႈဢမ်ႇလႆႈ ပေႃးပွင်ႇသမ်ႉလႃႇၶိုၼ်းႁဝ်းယဝ်ႉ ပေႃးၸႂ်ႉၵျၢမ်းသမ်ႉၸႂ်လမ် ထၢမ်တႅပ်းထၢမ်ၽၼ်း လႃႇၽေးၵေးၸူးတၢင်းသွင်ႇ ၵႅၼ်ႇပႃးမဝ်ယၢပ်ႇယုင်ႈၸွမ်းလုၵ်ႈႁဝ်း။ တႃႇၼတႃႇသႃႇၼႆႉ ယႃႇပေမၼ်းပဵၼ်သေၵမ်းၼႃႇ ပေႃးပိူၼ်ႈၸႂ်ႉႁဝ်းတၢၼ်း လိူဝ်ဢွၼ်ႇလီလီ သီႇမူတ်းမူတ်းသုတ်းဢဝ် ငႃႈႁဝ်းဢၼ်တႃႇတၢင်းလီၸိုၼ်ႈၸၢင်ႇ ႁဝ်းလူႇႁဝ်းတၢၼ်းဢဝ်ဝႆႉၵိၼ်ၼႆလီလီၼႃႇ မၼ်းၸွင်ႇၵေႃႈၸိုၼ်ႈတႄႉၼႃႇ ဝႃႈသႂ်ႇၸွင်ႇလီငၢမ်း ဢွင်ႈၸီႇယႃႇတူႈထူဝ်း ၽႂ်တွင်းၵႂႃႇတြႃး တွင်းႁဝ်းသႅင် တွႆႇတၢၼ်းၶၢၼ်းထမ်း ၶၢမ်ႇလႅင်သႅင်လၢဝ်လွင်း ယၢမ်းၽွင်းမိူဝ်းပဵၼ်လုၵ်ႈၶူၺ်သထေး ၼႄႉၼၢင်းၵၢင်ၶၢဝ် ၶႂ်ႈလၢဝ်တူဝ်လူင်း ၶူင်းၵုၼ်ႇပႃႇၸၢၼ်း ဢၶၢၼ်းယူႇသဝ်းၽႅင်ပႆႇၵႆ ဝႆႉၵႃႈၼႆႉ ဢွင်ႈၸီႇယႃႇသုၵ်ႈၽုၵ်ႈၼိုင်ႈ မိူၼ်ၼင်ႇၵႂၢမ်းဝႃႈ သွင်ၽွင်းမိူဝ်းယူႇၶိုၼ်း တၢင်ႇၼိူဝ်ၼႃႈ သႃႇထုလူၺ်ႈတႃႉ မုၼ်ႁွႆမုၼ်ႁွႆ။